မႃး သင်ႇၶႃႇပဵၼ်ၸဝ်ႈ 2536 တူၵ်းထိုင်မႃး သၵ်ႉၵရဵတ်ႈ ပီတႆး 2086 တူၵ်းထိုင် သၵ်ႉၵရဵတ်ႈ ပီမိူင်းမႂ်ႇ မိူင်း 1354 ၶု။ ဢုတု ၵိမၼ်ႇတ သမယ ထိုင်မႃးၼႃႈ တွင်းလိူၼ် 7 မႂ်ႇ ၶိုၼ်ႈ ၶိုၼ်ႈလႆႈ 15 ဝၼ်းၼႆႉ ဝၼ်းၼၼ်ႉ သုၶ ၶျၢမ်းသႃႇ ဝၼ်းၼၼ်ႉ မင်ႇၵလႃႇ ဝၼ်းၼၼ်ႉ သုၶ မင်ႇၵလႃႇ ၵတ်းယဵၼ် ၵိၼ်ယဝ်ႉလႄႈ ယင်းမီး ၸိတ်ႉၽေႃး ၸေႃးၸေႇၼႃႇ ပုပ်ႉပမုၼ်ႇၸ ၽြႃးပီႇတိၼႃႇ သီႇဢၼ်ႇၵႃႇ သွင်ၵႃႈၼၼ်ႉၼႃႇၼေႃႈ။ ဢွၼ်ၵၼ် ၶီႈမျွၵ်ႈ ပရိယတ်ႉတိ သႃႇသၼႃႇ မုၼ်သႅင်ၶမ်း ယၢင်ႇၽြႃးပဵၼ်ၸဝ်ႈ ၽၢႆႇၼွၵ်ႈပၢၼ်ၼႂ်းၵၢင် သြႃႇၸဝ်ႈၶဝ် ၵူႈၵူႈၵူႈပႃး ၵဵဝ်ႇၵပ်းလူၺ်ႈ တၢင်းဢၼ်မုၼ်ၸၢင်းၸဝ်ႈ သီႇဢမ်ႇၵႃး ၵူႈပႃး သၢမ်မၼေႇၸဝ်ႈသၢင်ႇၶဝ် ၵူႈၵူႈၵူႈပႃး တီႈဢၼ်ၼႂ်းၸွင်ႇ ဝူၼ်ႉဝူၼ်ႉမိူင်းယၢႆး ၵႃႇလိယၢမ်းၽွင်း တေႃႇၼင်ႇၸင်ႇၼႆ ၸင်ႇလႆႈပဵၼ်ပၢင်ပွႆးတြႃး ၸွင်ႇလႆႈမူးသေႃး ပႃႇတၵႃႇၼုမ်ႇထဝ်ႈ ၸဝ်ႈၶႃႈတၵႃႇမျႃး တင်းလူင်တင်းလၢႆ ယိၼ်းပႃးတႂ်ႈပႃးၼိူဝ် သီႇတိၼ်ပႅတ်ႇပႃး သီႇၼႃႈႁႃႈတၢင်း ၶုၼ်ၼၢင်းႁဝ်းၶဝ် ယိင်းၸၢႆးၵႃႇလႃႇ လႄႈၵေႃႈ ယိင်းၸၢႆး မိူင်းၼၢႆးၵႃႇလိ တင်းလူင်တင်းလၢႆ တင်းၵူႈၵေႃႉၵူႈၵူၼ်း တဵမ်ၸမ်တဵမ်ၵႆ မီးၸိတ်ႉၸႂ်ၸိတ်ႉတႃႇ ၸဝ်ႈၼႃႇ သတႃႇတြႃး ၶုၼ်ၸိုၼ်ႈၶၢဝ်သႂ်သေယဝ်ႉလႄႈ ၸင်ႇလႆႈၶတ်းၸႂ်ၵျူဝ်းၸႃး ႁဵတ်းပၢင်ပွႆးတြႃး မိူဝ်ႈဝၼ်းၼၼ်ႉ ၵူၼ်းၵေႃႈဝႃႈလီ ၽီၵေႃႈဝႃႈမျၢတ်ႈ ဝႃႈႁွင်ႉဝႃႈ ဝၼ်းလိူၼ် 7 မူၼ်းယဝ်ႉ မိူဝ်ႈၼၼ်ႉ ပဵၼ်ဝၼ်းလိူၼ် 7 မူၼ်း ဝၼ်းၼၼ်ႉ ၼႆသေယဝ်ႉလႄႈ မင်ႇၵႃႇၸိတ်ႉတေႃး ၸေႃးၸေႇၼႃႇ သြႃႇတၵႃႇ ၶတ်းၸႂ်ယုယွင်ႈတြႃး တေႃႇၽြႃးပဵၼ်ၸဝ်ႈၵႃႈ ႁၵ်ႉၵႃႈသိုဝ်ႈၼႂ်းဝိႁၢၼ်ၵၢၼ်ၵျွင်း ၽူင်းယၢမ်း တေႃႇၼင်ႇၸင်ႇၼႆ တဝ်ႈမၼ်းလႆႈၵႂႃႇဝၼ်းတႃႇမိူဝ်းၼႃႈ မင်ႇၵႃႇၸိတ်ႉမၼ်း သြႃႇတၵႃႇ ႁူမ်ႈႁွမ်းၸွမ်းၵၼ် ပဵၼ်ပၢင်ပွႆးတြႃးၼႆႉ ႁႂ်ႈလႆႈၶၢမ်ႇတႃႇဢၵျူဝ်း ၼႂ်းဝုၼ်ႇပုၼ်ႈၽွၼ်း တၢင်းလီပၼ်ၽီပၼ်ၵူၼ်း ႁႂ်ႈသုတ်းႁူၼ်းမူၼ်ႈပျေႃႇႁႅင်းၵေႃႈ တေႃႇၶွင်ၵေႃႈမၢၼ်ႇသေလႄႈ ၶဝ်ၵေႃႈလႆႈယၢၼ်ၽေးယၢၼ်ၼၢတ်ႈ ယၢၼ်သူတင်းလူင်တင်းလၢႆ ၵႂႃႇပဵၼ်ၽေးၶီႈၶၢႆၵူၼ်းၵွင်ႉ ၵႂႃႇပဵၼ်ၽေးၸွင်ႈၸဵပ်းၸွင်ႈၸႅၼ်း ႁူဝ်ၶႆႈမႆႈၵတ်း ဝၼ်းၼၢဝ် ၽေးၵၢင်ႁၢဝ် မိူဝ်ႈလိၼ်ၽေးၸၢင်ႈ လိၼ်ၽေးၸၢင်ႈ လမ်လိၼ်ၽေး ပႆတိၼ်ၽေး ၵႂႃႇၵႂႃႇၽေး ပႆပႆ ၽေးၵႆၽေးၸမ် ၽေးတၢင်းၼမ် ၽေးတၢင်းလူင် ၽေးတင်းလၢႆ ၽေးၶီႈၶၢႆၵူၼ်းမႃး ၽေးပႃႈၼႃႈပႃႈလင် ၵႂႃႇပဵၼ်ယၢၼ်သူႁၵ်ႉ ပႃးဝိပတ်ႉတိတြႃး သီႇၸဝ်ႈ လွင်ႈလီၽေးၸိူဝ်ႉၶူဝ်း ၸႂ်ဝႃႈ 32 ဢၼႃႇ 96 လႄႈ ၽေးသႃႇဝႃႈ ယၢၼ်သူသၢမ်ပႃး ၵႃႈပဵၼ်မဵဝ်း တြႃးတင်းလူင်တင်းလၢႆ ၸိူဝ်းၼႆႉ လႆႈယိၼ်းၼၼ်ႉ ၵၢၼ်ၵႂၢမ်းဝၼ်းၼႃႈ ဢိူင်ႇယွင်ႈ ၵၢၼ်ၸွမ်းၽွင်သဵင် တင်းလူင်တင်းလၢႆသေလႄႈ တဝ်ႈတဵမ်လႆႈၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်ၽေးပႃႈၸၢၼ်းတၢင်းႁွင်ႇ ၵႃႈပဵၼ်ၽေးဝၼ်းတူၵ်းတၢင်းဢွၵ်ႇ ၽေးၸၢင်ႈယွၵ်ႇၸၢင်ႈၵဝ်း ၽေးဢမ်ႇလီယူႇယႃႇ ၽေးဢမ်ႇလီယူႇလီသဝ်း တင်းလူင်တင်းလၢႆ ၵႃႈၼႆႉ ဝႃႈၵႃႈဝႃႈမႃး ၸိူဝ်းၼႆႉ ၵႃႈပဵၼ်ၽေးယူႇတႂ်ႈတႄႉ ၽေးမျၢတ်ႈတႂ်ႈတွင် ၽေးယူႇၼႂ်းၼွင်ၼႂ်းၼမ်ႉၼႂ်းႁူၺ်ႈၼႂ်းလွႆ ၽေးယူႇၸွမ်းၽင်ႇ ၽေးၵူၼ်းၸၢင်ႈသင်ႇ ၼႂ်းၶူင်လူင်ႁူဝ်ႁၢင် ၵႃႈပဵၼ်ၽေးၵႃႈတႃႈပႆတႃႈ ၽေးၵႃႈၽေးမႃး ၽေးၵႃႈၽေးလွတ်ႈ ၽေးၽီပေႃႉၵူၼ်းထုၵ်ႇ တင်းလူင်တင်းလၢႆလႄႈ ၵႃႈပဵၼ်ၽေးၶၢႆၸေႃႇၵေႃႇမၢၼ်ႇ သင်ႇတၼ်းယၢၼ်ၶိုၼ်ႈ ၸိူဝ်းၼၼ်ႉၵေႃႈ လႆႈဝိၼၢတ်ႈၵၢတ်ႇၵႂၢမ်း မုၼ်ၸူႉယၢၼ်သႅၼ်ၽွင် ဝေႇသၼႃႇ ၵႃႈပဵၼ်ၶေႃႈၸူႇၸမ်ၼႃႇ ၵူၼ်ႇၸူႇၼိင်ႈၸူႇၼွၵ်ႈ ၸူႇၵွင်းၸူႇၵိူင်း ၸူႇႁိူၵ်းၸူႇပႅတ်ႇ ၸူႇၸၼ်ႉတင်းလၢႆ ၸူႇၵိူင်းတင်းၸူႇၶၢတ်ႇ တင်းလူင်တင်းလၢႆၼၼ်ႉ ၵေႃႈလႆႈဝိၼၢတ်ႈၵၢတ်ႇၵႂၢမ်း မုၼ်ၸူႉယၢၼ်သႅၼ်ၽွင် ဝေႇသၼႃႇ ၵႃႈပဵၼ် သပ်ႉပၽယဝိၼႃႇသၼ်တု သပ်ႉပရေႃးၵဝိၼႃႇသၼ်တု သပ်ႉပဢုတဝဝိၼႃႇသၼ်တု ၽူႈသမ်ႇယပႄႉပႅင်ႇၼႅင်ႇမူတ်းသေလႄႈ တဝ်ႈၵႄႇမၼ်းၼႆႉ ၵႂႃႇဝၼ်းတႃႇမိူဝ်းၼၼ်ႉ ၼင်ႇၵႃႈသီႇယႃႇတၵႃႇ ၵျွင်းလူင် ဝိရုဝေႇဝၼ်ႇ မိူင်းၼၢႆး ဝႃႈလႄႈ တင်းလူင်တင်းလၢႆ ပဵၼ်မႃး ဝေႇရုဝၼ်ႇ မိူင်း ၵျွင်းဝေႇဝၼ်ႇ မိူင်းယၢႆးလႄႈ ၵႃႈတီႈတင်းလူင်တင်းလၢႆ တီႈၼုမ်ႇတေႃႇၸဝ်ႈၶႃႈ တင်းမူတ်းတင်းသဵင်ႈ သူႁဝ်းႁႃးသြႃႇတၵႃႇ ပႆႇႁွတ်ႈၼိပ်ႉပၢၼ်ႇ ထႃႈဝဵင်းပဵင်းၼႆႉ လႆႈၵိၼ်လႆႈယူႇ ယူႇလူၺ်ႈ ဢႃႇယုဝၼ်ႇၼ သုၶ ၸၢမ်းၵျႃႇ ႁႅင်းၵေႃႈ တေႃႇၶွင်ၵေႃႈ မၼ်းယူႇ ၵိၼ်မၼ်း တီႈၼႆႈ ၵိၼ်ၸၢႆး တီႈၼုမ်ႇ တီႈၸဝ်ႈၶႃႈ ၵႃႈဢွင်ႇၶၢႆမၢၼ်ႇ သင်ႁႂ်ႈၵႅၼ်ႇယႂ်ႇၼႂ်းၵူႈတီႈ ၼင်ႇလၢၵ်ႈၼင်ႇလိူၼ် မိူၼ်ၼင်ႇသၢႆၾႃႉ ၼင်ႇလုၵ်ႈၶဝ် လုၵ်ႈမၼ်း သူးဢဝ်ယွၼ်းဢဝ် မိူၼ်ၼင်ႇၵၢင်ၵၢင် တေႃႇႁၢင်ႈသႂ်ႇ ၶႂ်ႈႁဵတ်းၶႂ်ႈပဵၼ်ၼၼ်ႉ ၽူႈလႂ်ၵေႃႈ သူးဢဝ်ယွၼ်းဢဝ် ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ ယင်းၵေႃႈ တေႃႇၶွင်ၵေႃႈ ၵျႃႉၵၢင်ႉၵေႃႈ ထုၵ်ႇထုၵ်ႇၵေႃႈ မိူၼ်ၼင်ႇၵၢင်ၵေႃႈ သႂ်ႇၶႂ်ႈႁဵတ်းၶႂ်ႈပဵၼ် ယင်းၵေႃႈ မႃးမူႇၸဝ်ႈ ဢူႈၽူႈၸမ်ၼိူင်း ၵႂႃႇဝၼ်းတႃႇမိူဝ်းၼႃႈ ႁဵတ်းဢဝ်ၵေႃႈ သိမ်းဢဝ်ဝႃႈ ၵေႃႈလႆႈၵေႃႈ သိမ်းဢဝ်ဝႃႈၼႆ ၵႂႃႇဝၼ်းတႃႇမိူဝ်းၵႂႃႇၼႃႈ ႁႂ်ႈလႆႈၵိၼ် ႁႂ်ႈလႆႈယူႇ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ယႃႇတ ထိတိ ၸေႇတ ပေႃးၵ ၸိ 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 ၼၼ်ႉ ၵူၺ်းလႆႈၵျေႃႇၸေႃးထၢင်ႇသႃႇ လူႇလႃႇ တေႃးတ ၸဝ်ႈတႃႇၼ မျႃး တင်းလူင်တင်းလၢႆ ႁဝ်းၶဝ် သူးဢဝ်ယွၼ်းဢဝ် တေလႆႈမီးသူၼ်ႇမီးမၢၼ် မီးၸုၵ်းမီးလၢပ်ႈ လႆႈၼင်ႇထမ်ႇမႃႇ လႆႈၼင်ႇၵူႈပွၵ်ႈမႃး ႁဝ်းဢဝ်ၼင်ႇထၢင်ႇသႃႇ မၼ်းလႆႈၼင်ႇမႃး မၼ်းၼင်ႇၼၼ်ႉ ၸိုဝ်ႈမီးမႃး မၼ်းၼင်ႇၼၼ်ႉ မွၵ်ႇမေႃပွၵ်ႈမႃး မၼ်းၼင်ႇၼၼ်ႉ မွၵ်ႇၸုၵ်းမႃး ၸုၵ်းမႃး တုမ်ၵိၼ် ယႃႇမူၵ်းတုၵ်း ယႃႇယွမ်းႁႂ်ႈၵိၼ် မၢၵ်ႇသၢၵ်ႇသႂ်ႇ ႁဵတ်းၵၢၼ်ၵေႃႈ ယႃႇပေလႆႈတုၵ်ႉၶ ၵႃႉၵေႃႈ ယႃႇပေလႆႈသုမ်း ၶဝ်ႈပေႃးလီသေ လူႉလူင်းၵႂႃႇ ဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵမ်းလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၶိုၼ်းတေႃႇၶိုၼ်း ႁႂ်ႈလႆႈမီးငိုၼ်း ႁႂ်ႈလႆႈမီးၶမ်း ႁႂ်ႈလႆႈမီးၵႅဝ်ႈ ႁႂ်ႈလႆႈမီးသႅင် ၵိၼ်လွင်ႈၵိၼ်ယဵၼ် ၵိၼ်ၸေး ၵိၼ်သဵင်ႈ လုမ်ႈသဵင်ႈတၢင်းသဵင်ႈ ၸူးပႃးတီႈပၼ်ၽႃႉဝဵင်း တီႈၼႆႈ ပေႃးမိူၼ်ၼင်ႇ သထေး သုတိၵ သထေး ၵ ဝိၸိတၵ ၵ ဢူဝ်ႇၼ သထေး လူင်ႁႃႈပႃးလႄႈ ၶၢမ်ႇၸႃႉ သၢမ်ၸႃႉ လီသီႇဢွၼ်ႇ လႄႈ ၵွၼ်းသီႇၵဝ်ႇ ထၢင်ႇလဝ်ႈၵေႃႈ မၼ်းၶွပ်ႈ မၼ်းထုင်ႉၼေႃႈ မၼ်းၶုၼ် မၼ်းငၢမ်း မၼ်းပႃး ထိုင် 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 ယင်း ၶုၼ်ဝႃႈလႄႈ ႁဵတ်းၼႃးသႅၼ်ၼမ်ႉၵေႃႈ ယႂ်ႇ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  ႁၵ်ႉၽူႈဝူင်းၵႂၢင်ႈ ႁႂ်ႈလႆႈၵိၼ်လႆႈယူႇ သမ်ႉၵိၼ်လႆႈၵိၼ် ၵမ်းၼႆႉ မီးၶၢဝ်းတဵင်ႈၵၢင်ႇ ၵိၼ်ၽိုၵ်းထၢင်ႇ လုၵ်ႉၵိၼ်ထၢင်ႇ လုၵ်ႉလူႇလူႇ ၵိၼ်တၢမ်ႇသဵင်ႈသေလႄႈ ၼႆႉၵေႃႈ ဝၼ်းတၢင်းမိူဝ်းၼႃႈ ၼင်ႇၵႃႈသေ တေႃႇၸေႃးၸေႇၼႃႇ သြႃႇၵေႃႈ ႁူမ်ႈႁွမ်းၸွမ်းၵၼ် တီႈၼႆႈ သထႃႇ ယၢင်ႇၶမ်းယၢင်ႇၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈၵႆႈၵူႈလူင်လွင်ႈ ၽူႈပိုင်ႈထွင်ႇဢွၵ်ႇ ယႃႇသုၶ ၶျၢမ်းသႃႇ ၵႃႇၼႃႇဝၼ်း ၼိုင်ႈၼႃႇ ၽႂ်မၼ်း သုၼႃႇ ၸိူဝ်းတၢင်ႇ သုၼႆႉ ၵႂၢမ်းသုမႃး ၽႃႇသၢင်ႇ သုဢၸိတၢင်ႇ သုၶႃႇၼု ဢၵျူဝ်းၼႃႇ ဢုပ်ႇပုၼ်ႈၽွၼ်း တၢင်းလီ ပၼ်ႇတီႇပၼ်ႇၵူၼ်း လႄႈ ၸဝ်ႈမႃး ၸွမ်းထွၵ်ႈမျွၵ်ႈ ပၼ်ႇၼႃႇ ၵၢၼ်တူဝ် ၵၢၼ်သူ ၵၢၼ်ငၢၼ်း ပီႈဢွၵ်ႇ ပီႈသူင်ႇ ၵႂႃႇဝၼ်းတႃႇမိူဝ်းၼႃႈသေ သင်ဝႃႈ ထိုင်မႃး ဢၼ်တီႈမေႃၸႃႉ ၽွၼ်းၵႃႈ ၸႃႉထုၸႃႉသဵင်ႈၼၼ်ႉ ႁႂ်ႈလႆႈမၵ်ႉတြႃး ၽေႃႇတြႃး ၼိပ်ႉပၢၼ်ႇ ၶျၢမ်းသႃႇ တြႃး ၶႆႇၶၼ် ၽြႃး ၽြႃး သၵ်ႉၵႃႇ လူၺ်ႈတႃႉ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼမ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု။ ၶႃႈယင်းႁုပ်ႈၸူးမိုဝ်းၶႃႈ သွင်ၼႃႈ ႁဵတ်းၼင်ႇလူင်မွၵ်ႇ သွင်သွၵ်ႇ ႁဵတ်းၼင်ႇၽိုၼ်လၢင်ႇတၢင်ႇဝႆႉ ၸင်ႇလႆႈဢေႃးၵႃႇယမ်ၵူဝ်ယဝ်ႉ။ ယွမ်းယွမ်းၵႂၢမ်းၸမ်ပၢႆတိၼ်လၢင်းထေး မိုဝ်းၶႃႈပေယုၵ်ႉယိုၼ်ႈ ယွၼ်းယုၵ်ႉဢဝ်သွင်ၶွၼ် လမ်းလဝ်းမဝ်းတၢင်ႇတီႈႁူလႄႈ ၵၼ်ႇတေႃးၽြႃးၸဝ်ႈ ပဵၼ်ငဝ်ႈၵၼ်ဝေႇတႃႇ ၼႃႇ ပေႃးလွတ်ႈသၢင်ႈၵႂႃႇသေ ၽေးၶဵၼ်သဵၼ်ႈႁၢႆဝၢႆး ပေႃးၵေႃႈယႃႇၼီႈၵူႈသတ်ႉထႃႇ။ ၶႃႈယင်းယွမ်းယွမ်းၵႂၢမ်းၸႃႉၸူးၵၼ်ႇတေႃး တြႃးဝူင်ႈၵႅၼ်ႇၸဝ်ႈ ထမ်ႇမတႃႇၵျၢမ်း လိူဝ်သေၼႆႉ ၶႃႈတႃႇဢေႃးၵႃႇပၼႃႇမၵေႃႈ ၵွမ်ႈလႄႈၵၼ်ႇတေႃးဝူင်ႈၵႅၼ်ႇၸဝ်ႈ သင်ႇၶႃႇရႃႇပႃး ႁေး ယၢၼ်တၢင်းၽၢၼ်သင်ႁေး ၽေးၶဵၼ်သဵၼ်ႈႁၢႆဝၢႆး ပေႃးၵေႃႈယႃႇမီးမႃး ၵိတ်ႇၶွင်ယူႇယွင်ႈသွင်ပွင်မိုဝ်းၶႃႈ မႃးငဝ်ႈ မႃးတၢင်ႇၼိူဝ်ၵဝ်ႈ ၵၼ်ႇတေႃးၽြႃးတြႃး တေႃႇပဵၼ်ၸဝ်ႈတင်းသဵင်ႈ ၵမ်းလူၺ်ႈတႃႉ။ လိူဝ်သေၼႆႉၵေႃႈ တၢင်းဢယုမႃႇယမ်ႇ သီႇယႃႇသမႃႇပႃႇ ၼိပ်ႉပၢၼ်ႇၵေႃႈ ဢၼ်ၵူၺ်းလႅင်းၵေႃႈ ၵႃႇလႃႇၶႃႈလႄႈ ၼႃႇၵႃႇလႃႇၶႃႈ ဢွင်ႇယၢဝ်း ၼႆၵေႃႈ 10 ၼိဝ်ႉၶႃႈ ယင်းၵုၵ်းမူၵ်ႇဝႆႈၸၢင်ႇ ၼၼ်ႉလႄႈ မိုဝ်းတၢင်ႇႁူဝ် ၵွမ်ႈၵႂၢမ်းၵႂၢမ်း လိူဝ်သေၼႆႉ ၶႃႈတၢင်းၵၼ်ႇတေႃး ပေႃႈမႄႈ တဵမ်လဵၵ်ႉလဵင်ႉဝႆႉ တဵမ်လဵၵ်ႉတဵမ်ယႂ်ႇ တဵမ်လဵၵ်ႉတေႃႇယႂ်ႇ ၽႂ်ၵူၼ်းသိုဝ်ႈလီလႅင်း ပၢင်ပဵၼ်ဢႃႇယုၼၢၼ်းယဝ်ႉ။ ၼႆၵေႃႈ ၶႃႈယင်းယွမ်းၵႂၢမ်းၸမ်ပႆႇတိၼ်လၢင်းထႅင်ႈ လႃႈၽေးၵေးၸူး ၵႂၢမ်းဝူင်ႈၵႂၢမ်းၸမ်လႄႈ တၢင်ႇၵဝ်ႇၵၼ်ႇတေႃး ပေႃႈမႄႈသွင်ၸဝ်ႈလူၺ်ႈတႃႉ။ ၽြႃးတြႃးသင်ႇၶႃႇ သီႇယႃႇသမႃႇ လႃႈၽေးၵေးၸူး ၵေႃႈယွတ်ႈမုၼ်ၼမ်ႁႃႈၵုင်ႇ ၶႃႈၸွင်ႇၶုပ်ႉမူႇဝႆႈၸၢင်ႇ ၼႂ်းၵႂၢမ်းၸွင်ႇလီငၢမ်းယဝ်ႉ။ ၼႂ်းသမ်ႇပေႃးလွတ်ႈ သေဝႃႈ ၸီႇမၼ်းၼေႃႈ ႁွင်ႉၶေႃတူႉၸရိူဝ်ႇယႂ်ႇ တူႉၵိတ်ႇၶွင်လူင် ၸုင်ႇၵယၢၼ် ၶႃႈၸၢင်ႈယိုၼ်းယူႇၸူး ဢဝ်ၵၢမ်ႇသႅင်မေး တမ်းၵႂၢမ်းၶမ်းမေးၼႄ ပေႇပၼ်ပွၼ်ႈပေႃးတွင်း ၼႂ်းၵျွင်းလင်လူင် ၶုၼ်ယိင်းၼၢင်း ယိင်းလိၼ်သႅင်လႃး ၵႅၼ်ႇသုင်မၢၼ်ႇ မႂ်ႇမျၢတ်ႈတုၵ်းၵွၼ်ႇယဝ်ႉ။ ၼႃႇသမ်ႇပေႃးလႆႈၵတ်းယဵၼ် တီႈၼႃႈပီဝၢၼ်ႈၶိုၼ်း ဢၵျူဝ်းမျႃးၶိုၼ်းၵေႃႈ ၶမ်ႈဝၢၼ်ပၢၼ်ၼႆႉ ၵူႈသူယႂ်ႇ ဢဝ်ၼႆႉၵႂႃႇၼႃႈဢေႃႈ ၵွၼ်ႇၵၼ် ၵိၼ်ယွၵ်ႇပရိယတ်ႉတိ သႃႇသၼႃႇ ၵပ်းပိၺ်ႇၺုၵႅၼ်ႇ ၸဝ်ႈပေႃးၸိုင်ႈၸၢင်ႈမႂ်ႇ ၵႂၢႆးႁိူင်းလႅင်း တူဝ်ၵူင်ႇမိူင်းယဝ်ႉ။ ႁဝ်းၵေႃႈ ၶဝ်ပဵၼ်ဝႃႈ ၸီႇၵုသူဝ်ႇ မၼေႃးၵုသူဝ်ႇ ၵႃႇယၵုသူဝ်ႇ လေႃးပေႇသုမ်ႇ တွၼ်ႈၼႄၽႂ်တၢင်းလီ ႁဝ်းပေႃးလွတ်ႈသၢင်ႈၵႂၢင်ႈသေ ၽေးၶိင်ႇသိင်ႇလၢႆဝၢႆး ပေႃးၵေႃႈယႃႇမီးၸီႇၵိတ်ႇၶွင်ႇသေ သမ်ႉသဝၢင်ႇဝႆႉတႃႉ။ ၶႃႈယၢင်ႇဢိင်ၽႅင်တၵ်ႉၵႃႇသႅင် ၽြႃးတြႃးၼႃႈပႃႇၵေးၸူး တူၼ်ၶူးသြႃႇသမႃႇ ၸူႇလႃႇသတိ 12 ၼၢင်း ပၢင်ၵၼ်ဝႆႉဝႆႉၵေႃႈ ယႃႇမီးၶီႈလၢႆၶမ်ႈ ယႃႇမီးၶီႈလၢႆသမ်ႉယဝ်ႉ။ ၶႃႈယၢင်ႇဢိင်ဢုင်ႇၵုင်း တေႃႇသႅင်ၼေႃႇ 12 ယွတ်ႈ မႃးဝတ်ႉ မႃးဝတ်ႉသွၼ်မႅင်ႇ ႁႂ်ႈပေႃးႁူႉပွင်ႇလႅင်းသႅင် တႄႉၼေႃႈလႆႈသမ်ႉ ၸွမ်းႁူႉဢၼ်လွင်ႈလႄႈလႃႈ။ ၼႂ်းသမ်ႉပေႃးတဵမ်လႆႈ တူၵ်းႁူႉလူင်ယွတ်ႈ ႁႂ်ႈပေႃးႁူႉၸႂ်ႁၼ်ၸွတ်ႇ တႄႉၼင်ႇဝႃႈလၢႆသမ်ႉၶုၼ်ထမ်း ၶႅၼ်းတေႃႈမႃးၸႃႉၵႃႈၵမ်းလႄႈ ပွႆးထမ်းၵမ်လႅင်း သႅင်လၢဝ်ၽြႃး ယၢင်ႇငူးငမ်းလႄႈ ပေႃးပွင်ႇပေႃးၸႅင်ႈ ပေႃးမွၵ်ႇၼႄထႅင်ႈ ၼင်ႇဢၼ်ၵႂၢမ်းၶမ်းၼေႃႈ သႅင်ၽြႃးဢေႃးမႃး တဵမ်လႂ်ၼႂ်းၸရီႇတွင်း မိူဝ်ႈၼႆႉပဵၼ်ပႆလူင်တၢင်းၵၢင်ၸွင်ႇၵေႃႈ ပေႃးၶဝ်ပဵၼ်လွင်ႈတၢင်းၵုသူဝ်ႇ ယွမ်းၸွမ်းထမ်းပွႆးထမ်ႇမတေႇသၼႃႇ ၶဝ်ပေႃးလီထွမ်ႇလီမႃး ၵႂၢမ်းၺႃႇသပိၺ်ႇၺုၵႅၼ်ႇ ၸဝ်ႈပုတ်ႉထသွၼ်ႁေႃး လႅင်းၸႅင်ႈတႄႉၶေႃႈ ဝႃႈမိူဝ်ႈၼႆႉၶဝ်ပဵၼ်မိုဝ်းဝႃႈ တၼ်းမၼ်းၵေႃႈ ထူပ်းပွၼ်ႈမူတ်းသၽႃႇၼၶၢင်ႇၵျွင်းမျႃး ၼႂ်းသမ်ႉပေႃးလႆႈ ဢူၺ်း ၼႂ်းသမ်ႉလႆႈလွတ်ႈတတ်းသေ ပႅတ်ႈပႅတ်ႈဢႃႈ ယိူင်ႈတၢမ်ႇသီႇ ယိူင်ႈဢုပၢတ်ႈသီႇ ယိူင်ႈၶူဝ်းၵျႃႇမ 32 ၼႃႇ 90 ၵေႃႈ ၶိုၼ်း 25 ၵေႃႈဝႃႈမႃး ၸိူဝ်းၼႆႉ ႁႂ်ႈလႆႈလွတ်ႈၵၢင်ၽႃႇတဵမ်လႃႈ။ ၼင်ႇဢႃႇၵႃႇတလၢင်း ဢဝ်သႅင်မႃးႁေႃး ႁဝ်းပေႃးမႃးႁူႉမႃးၸႂ် တူဝ်ၽႂ်ယိင်းဢႃႇၵႃႇၵေႃႈ ပွင်ႇလႅင်းၸႂ်ယႃႇၵႃႇတူၺ်းတႃႉဝႃႈ မိူဝ်ႈၵၢင်ဝၼ်းၼႃႇလီ ပျွင်ဝၼ်းၵွင်းယၢမ်းၽွင်း ထိုင်တွင်း ထိုင်တွင်း သႃႇသၼႃႇ 2536 တူၵ်းထိုင်သၵ်ႉၵရဵတ်ႈပီတႆး 2086 ၼီႈ ထိုင်တီႈသၵ်ႉၵရဵတ်ႈပီမႂ်ႇ 1354 ၶူး ဢူႈတူဝ်ၵိင်ႇမၢၼ်ႇတၼ်းၼႄပၢၼ်ပွၼ်ႇၵူၺ်းလႅင်း ၵေႃႈၸႅင်ႈၼႂ်းၸႂ်မႃးၵႂႃႇ လိူၼ် 7 မႂ်ႇၸိုင် ၶိုၼ်ႈၼႃႈလႆႈ 15 ၶမ်ႈ ငဝ်းၸမ်လွင်ႈၸိုင် ၶိင်ႇၵမ်းၼႆႉ ၵူၼ်းႁွင်ႉဝၼ်းတၼၢင်းလႃႇ မၼ်းႁိုဝ်ၸႂ်ႁိူင်းလႅင်း တူဝ်ၵွင်မိူင်းယဝ်ႉ။ ၼင်ႇသမ်ႉပေႃးၵေႃႈ ပဵၼ်ၵုသူဝ်ႇထမ်ႇမတႃႇၼ ထမ်ႇမသဝၼ ၸုင်ႇတွၼ်းဢွင်ႇယႃႇပေ ႁဝ်းၽြႃးၵေႃႈ ပေႃးလႆႈတွၼ်း တွင်းဢဝ်သၢႆသႅင်ၵလႃး ၵႂႃႇၸွမ်းၼႆႉ ဢႃႇပိူင်ႇလူၺ်ႈတႃႉဝႃႈ။ ဝႆႉၵႃႈပေႃးတေဢဝ်ၵွႆတၢင်းၶၢၼ်း ယၢဝ်းၶၢဝ်းမၼ်းယႃႉ ၵွႆယႃႉၼမ်ယွၼ်ႉ ၶမူႇၶမ်ၸႂ်ယိင်းၸၢႆးၵေႃႈ လွင်ႈၸွမ်းၼႆႉ ဢႃႇပိူင်ႇ ဝႆႉယွမ်းပႆႇၵွင်ႈပႆႇတႅင်ႇ ယၢၼ်ၵူၼ်းၼႃႈထဝ်ႈယုမ်ႇၶဝ် ၸဝ်ႈၵူၼ်းၼုမ်ႇ ပေႃး ပေႃးတေႃႇ ပေႃးမႃးလွင်ႈၸဝ်ႈတေမႃးယဝ်ႉ။ ၼင်ႇၸဝ်ႈၵေႃႈ လီထွမ်ႇမႃး တႄႉဝႃႈ ပဵၼ်ၶေႃႈ ပဵၼ်ၶေႃႈ ႁဵတ်းၼင်ႇၼမ်ႉလွတ်ႈ လွတ်ႈတူၵ်းဝႆႉ တူၵ်းၶွတ်ႇ တူၵ်းၶုၼ်ၸိုင် ၶုၼ်ပွႆၶမ်းၼႆႉ လႄႈၵေႃႈ ပႂ်ႉတွင်းမွင်း ယိၼ်းလိၼ်ၸႅင်ႈတလႃး ၶေႃႈမႃးဢဝ်ပဵၼ် ၵေႃႈဢီႈပဵၼ်ၵၼ်လွတ်ႈလွတ်ႈ ႁဵတ်းၼင်ႇၼမ်ႉလွတ်ႈလွတ်ႈၵေႃႈ ဢၼ်ၼႆႉ ႁဝ်းတေဝၢင်းယိုတ်း တေသႃႇသႅင်ၵႂၢမ်းထၢမ် ၵႂႃႇႁူႉပဵၼ်ၵၼ်သၢၵ်ႈသေႇဝႃႈ မုၼ်ၵွၼ်ႇမီးၵေႇၵေႃႈ ပႃးတြႃး သႂ်ႇသီႇ သႂ်ႇသွႆႈ ၵွႆၶဝ်ႈႁူထဝ်ႈႁူၼုမ်ႇ ၵူၼ်းၼႃႈၶဝ်ၵေႃႈ ႁူႉထွမ်ႇၸႅင်ႈၼႃႇလႄႈ လႄႈၵေႃႈ ၶႅၼ်းတေႃႈတွင်း ပေႃးမွင်တႅင်ႇၵၼ်ၼႃႇတေမႃး ႁဝ်းသမ်ႉၶႅဝ်ႈပဵၼ်ၵၼ် ထမ်ႇမတေႇသၼႃႇ တေႃႇလွင်ႈလႅင်းၵႃႈပျေႃႇ ႁဝ်းသမ်ႉၵိုတ်းလိုဝ်း ၵုင်ႇတမ်းလွႆးတႃႉ မုၼ်ႁွႆမုၼ်ႁွႆ။ ၵေႃႈ ၵႃႇမတၵႃႇပွင်း သူႇတေႃႇပွင်း ၶူးသူႇတေႃႇပွင်း ၼၢင်းသူႇတေႃႇမျၢတ်ႈႁဝ်းၶဝ် ၶမ်ႈၼႆႉ ၸွင်ႇလႆႈဝႃႈ ပဵၼ်ဝႆႉပၢင်ၵွႆးတလႃး ဝႃႈၼၼ်ၼေႃႈ။ ဝႃႈပိူဝ်ႈမိူဝ်ႈၼိုင်ႈၵေႃႈ တင်းဝၼ်းမၼ်းၵေႃႈလီ ပီမၼ်းၵေႃႈဝႃႈ ဝၼ်းထွတ်ႈဝၼ်းမျၢတ်ႈ လိူၼ်ထွတ်ႈလိူၼ်မျၢတ်ႈ ပီထွတ်ႈပီမျၢတ်ႈ ပီဢၼ်ဢုပၢတ်ႈမႃး ပီဢၼ်ပွႆးတြႃးႁိူင်း ပီဢၼ်ၼင်ႇၼုမ်ႇထဝ်ႈၸဝ်ႈၶၢဝ်ၶဝ် ၶတ်းၸႂ်ၵျူဝ်းၸႂ်သေယဝ်ႉလႄႈ ဝၢၼ်ၵၼ်မႃးထွမ်ႇတြႃးၼႆႉ ပီ 1354 ၶု ဢုတု ၶီႇမၼ်ႇတ လိူၼ် 7 မွၼ်း မိူဝ်ႈၼႆႉ ၵေႃႈပိူဝ်ႈဝႃႈ မၼ်းထိုၵ်ႇပဵၼ်ပၢင်တွႆႇၵွႆးတြႃးၼႆလႄႈ ၸၢင်ႈၸဝ်ႈၵေႃႈ ၸွင်ႇသူႇႁွတ်ႈႁႅဝ်မႃး တၵႃႇသတ်ႉထႃးၵေႃႈ ထုၵ်ႇလႆႈထွမ်ႇလႆႈယိၼ်းသဵင်ၵႃႈၵူႈပႃး ၵဵဝ်ႇၵပ်းလူၺ်ႈသင်ႇၶႃႇတေႃႇၸဝ်ႈ ႁဵင်ၵႃႈၵူႈပႃး သၢမ်မၼေႇၶဝ် ၸဝ်ႈသၢင်ႇၶဝ် ၵူႈတူၼ်ၵူႈပႃး ထုၵ်ႇလႆႈထွမ်ႇတြႃး ဢိတ်းဢိတ်းၼွႆႉၼွႆႉ ႁူႉပေႃးပွၵ်ႈႁူမႃးၸႂ်ၼေႃႈ။ ၵွမ်ႉၶူးၵေႃႈ ပေႃးႁူႉမႃး၊ ၵွမ်ႉလႅင်းပေႃးလႅင်းမႃး၊ ၵွမ်ႉၸႅင်ႈပေႃးၸႅင်ႈမႃး၊ ၵွမ်ႉႁၼ်ပေႃးႁၼ်မႃး ၼင်ႇႁိုဝ်တေပေႃးပွင်ႇၸႂ် ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းပၢၼ်ၼႃႈၼေႃႈ။ တြႃးၼႆႉ ဝၢင်းၽႂ် ဝၢင်းၵူၼ်းဢၼ်ပွင်ႇၸႂ်ဝႆႉ ပေႃးမၼ်းပွင်ႇၸႂ်ယဝ်ႉၼႆ ဢေႃႈ ၼႆ မၼ်းဝၢင်းပိူၼ်ႈယဝ်ႉ။ တြႃးၼႆႉ ဝၢင်းပိူၼ်ႈ ဝၢင်းၵူၼ်းဢၼ်ပႆႇပွင်ႇၸႂ်ၼႆ ပေႃးမၼ်းပွင်ႇၸႂ်တႄႉ သင်ဝႃႈတြႃးၼႆႉ လႆႈလီၼႆ ပိူၼ်ႈလွင်ႈဝၢင်းၵဝ်ယူႇၼၼ်ႉ ၼႆႉ ၵွမ်ႉပွင်ႇၸႂ်ၼေႃႈ။ ၶဝ်ႁဵတ်းၵေႃႈ ဝၢင်းမၼ်းၵေႃႈ တြႃးၼႆႉတႄႉ မၼ်းဝၢင်းၵူၼ်းဢၼ်ပႆႇပွင်ႇၸႂ်ၵေႃႈ ပေႃးပွင်ႇၸႂ်ၵေႃႈ တႃႇဝႃႈသင်ယဝ်ႉ ဝၢင်းၵူၼ်းဢၼ်ပႆႇလီၵေႃႈ ပေႃးမၼ်းလီၵေႃႈ လီယဝ်ႉယဝ်ႉ။ မၼ်းလူဝ်ႇလီဝႆႉၼႃႇ ပေႃးလီဢမ်ႇဝၢင်းၽႂ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ တြႃးၼႆႉ ႁေႃးၵႂႃႇထၢမ်ထမ်ႇမတႃႇတြႃးၼေႃႈ။ ၼႃႇ ႁိုဝ်လႆႈသမ်ႉ ပေႃးလႆႈဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ဢၵျွင်းၼႃႇ ဝုၼ်ႇပုၼ်ႈၽွၼ်း တၢင်းလီပၢၼ်ပီပၢၼ် ပေႃးၼႃႇဝႃႈ သဵင်ႈတၵႃႇ ပိူၼ်ႈႁူပ်ႉထူပ်းၺႃး သႃႇသၼႃႇ မုၼ်သႅင်ထမ်း ယၢင်ႇၽြႃးပဵၼ်ၸဝ်ႈၼႆ ထဝ်ႈယဝ်ႉသမ်ႉတၢႆ တၢႆယဝ်ႉသမ်ႉၵိူတ်ႇ ၵိူတ်ႇမႃးသမ်ႉယႂ်ႇ ယႂ်ႇမႃးသမ်ႉၶၢဝ်ႈ ၶၢဝ်ႈမႃးၵေႃႈသမ်ႉထဝ်ႈ ထဝ်ႈမႃးၵေႃႈသမ်ႉတၢႆ တၢႆမႃးၵေႃႈသမ်ႉၵိူတ်ႇ ဢမ်ႇႁိုတ်ႇဢမ်ႇဝၢႆး မၢင်ပွၵ်ႈၵေႃႈတၢႆလဵၵ်ႉ မၢင်ပွၵ်ႈၵေႃႈတၢႆယႂ်ႇ မၢင်ပွၵ်ႈၵေႃႈတၢႆႁၢပ်ႇ ၸၢင်ႈလၢတ်ႈမၼ်းယဝ်ႉ။ ၼၼ်ႉတႄႉ ၵွပ်ႈပိူဝ်ႈဝႃႈ ဢၼိၸ်ႉၸ မၼ်းဢမ်ႇမီး ၵွပ်ႈၸၢင်ႈၼႆႉ မၼ်းဢမ်ႇၸၢင်ႈၼႆႉၵဝ် ဢၼ်ႁဝ်းၵမ်းၵမ်းတၢႆ ၵမ်းၵမ်းၵိူတ်ႇၼၼ်ႉ မၼ်းပႆႇလႆႈဢၵုသူဝ်ႇ မၼ်းပဵၼ်ဢၵုသလၵၢမ်ႇ ၵွပ်ႈပိူဝ်ႈဝႃႈ ၵျၢင်ႉႁဝ်းလႆႈႁဵတ်းမိူဝ်ႈၵၼ် ပိူၼ်ႈၸိူဝ်းၵၼ်တၢင်းႁႂ်ႈႁဝ်းသမ်ႉၸိူဝ်းၵွႆးႁဝ်းၼႆလႄႈ ပိူၼ်ႈယၢင်ႈဢဝ်ၵဝ်ႇပိူၼ်ႈတီႈတီႈလႄႈ ဢပျႅတ်ႈလႄႈ မႃးၸဵပ်းငႅၼ်းၵႅၼ်ႇၶေႃး ၵေႃႈသမ်ႉတၢႆ သမ်ႉတၢႆႁဝ်းဝႆႉၼေႃႈ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးဝႆႉ ၽီသၢင်သတ်းၵူၼ်း ဢိူဝ်ႈ လူၸႂ်ၽီသၢင်သတ်းၵူၼ်းတႄႉၼေႃႈ ၼႆ မိူင်းၽိဝ်ပၢင် မိူင်းသၢင်သၢဝ်း ၽွင်းၸိုၵ်းၶူင်းလႆႈၵေႃႈယူႇ ၼႆဝႃႈ ပေႃးမီးတႃႇၼတၢင်းလူႇၼႆ ပေႃးမီးတႃႇၼတၢင်းလူႇၵေႃႈ ၼႆၸိုင် မိူင်းၽီၼၼ်ႉၵေႃႈ ႁဝ်းဢမ်ႇႁၼ်ထိုင်လႆႈ မိူင်းသၢင်ၶႅၼ်းဝႆႉၵႆၵႆ ၵွပ်ႈပိူဝ်ႈၼႆလႄႈၼႃႇ ႁဝ်းတေႁွတ်ႈတီႈမိူင်းၽီ ႁူၵ်းပၢင် မိူင်းသၢင်သၢဝ်းၶူင်းၼၼ်ႉၼႆႉ ၶတ်းၸႂ်ၵျူဝ်းၸႃး ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ၵုသူဝ်ႇ ဢလူဝ်ႇႁဝ်း ဢူၺ်းၵျၢင်ႉဢဝ်ၵမ်ဢဝ် ၵွပ်ႈပိူဝ်ႈႁဝ်းပဵၼ်ၵူၼ်းၼၼ်ႉလႄႈ ၽီသၢင်သတ်းၵူၼ်း မီးဝႆႉသီႇမဵဝ်း ဢမ်ႇၸႂ်ႈႁိုဝ်။ ၼင်ႇႁိုဝ်တေပဵၼ်ၽီ ၼင်ႇႁိုဝ်တေပဵၼ်သၢင် ၼင်ႇႁိုဝ်တေပဵၼ်သတ်း ၼင်ႇႁိုဝ်သမ်ႉပေႃးတေပဵၼ်ၵူၼ်းၼႆႉ ၵေႃႈသမ်ႉမီးမဵဝ်းမၼ်းလႄႈ။ ၼင်ႇႁိုဝ်သမ်ႉပေႃးတေပဵၼ်ၽီ ၼင်ႇႁိုဝ်သမ်ႉပေႃးတေပဵၼ်သၢင် ၼင်ႇႁိုဝ်သမ်ႉပေႃးတေပဵၼ်သတ်း ၼင်ႇႁိုဝ်သမ်ႉမီးမဵဝ်းမၼ်းထႅင်ႈလႄႈ။ ၼင်ႇႁိုဝ်သမ်ႉပေႃးတေပဵၼ်ၽီ ဢေႃႈ ၽီထွတ်ႈၽီမျၢတ်ႈ ၼင်ႇႁိုဝ်သၢင်ဢေႃႈ သၢင်လွတ်ႈ သၢင်ထွတ်ႈသၢင်မျၢတ်ႈ ပဵၼ်ၵူၼ်းဢေႃႈ ၵူၼ်းထွတ်ႈၵူၼ်းမျၢတ်ႈ သမ်ႉမီးထႅင်ႈမဵဝ်းမၼ်းၼိုင်ႈၵေႃႈလႄႈ။ မၼ်းၸင်ႇဝႃႈ မၼ်းမီးမဵဝ်းလူင် ၼႂ်းလေႃးၵသင်ႇၶႃႇရတြႃးၼႆႉ မိူင်းၽီသၢင်သတ်းၵူၼ်း ဝႃႈၼၼ်ႉ တၵႃႇဢဝ်ၶဝ်ဝႃႈ ၸဵၼ်ႇၸႃႇတူၺ်းလီလီ ပေႃးတေဝႃႈၵႆပဵၼ်ၵႆ ပေႃးတေဝႃႈၸမ်ပဵၼ်ၸမ် ႁေႃးၼမ်ပဵၼ်ဢၼ်ၵႂၢင်ႈ ႁေႃးၵေႇပဵၼ်ဢၼ်ၵႅပ်ႈ ဢဝ်ပီႈဢၼ်လႅပ်ႈ မၼ်းပဵၼ်ဢၼ်လဵဝ်ဝႆႉၵေႃႈ သမ်ႉၸၢင်ႈပဵၼ်မႃးၵွႆးၼင်ႇၵဝ်ႇ။ တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးႁဝ်းၶဝ် ပေႃးမိုၼ်းတႃ မၢၵ်ႇတႃတူၺ်း လပ်းတႃတူၺ်း မၼ်းမိူၼ်ၵၼ် ပေႃးမိုၼ်းတႃသေလႄႈ တူၺ်းပဵၼ်ၼႆ ပဵၼ်ဢၼ်ၵႅပ်ႈ ပေႃးလပ်းတႃသေ တူၺ်းၵေႃႈၼႆ ပဵၼ်ဢၼ်ၵၢင်ႈ။ ၽီသၢင်သတ်းၵူၼ်းၼႆႉ မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း ၵူၼ်းႁဝ်းၼႂ်းလေႃးၵသင်ႇသႃႇရတြႃးလူင်ၼႆႉ မၼ်းယူႇၼႂ်းသီႇၽုင်ႇၼႆႉၵေႃႈ တီႈတႄႉတႄႉမၼ်း ယူႇလူၺ်ႈၼႂ်းမိူင်းၽီ ပၢင်မိူင်းသၢင်သၢဝ်းၶူင်းႁေ မိူဝ်ႈပဵၼ်သၢင်ပဵၼ်သတ်းပဵၼ်ၵူၼ်းၼႆႉ မၼ်းယူႇလူၺ်ႈၸိူဝ်းၼႆႉၵေႃႈ ဢိၵ်ႇၵႂႃႇ ၵူၺ်းၵႃႈ ၵမ်းၼႆႉ ၼႂ်းၵႃႈမိူင်းၽီ ပၢင်မိူင်းသၢင်သၢဝ်းၶူင်းၼႆႉ ပႆႇဝႃႈလူးၵွၼ်ႇ ထၢမ်ဢၼ်လႂ်ၵမ်းၼႆႉ ပႆႇႁႂ်ႈမၼ်းပဵၼ်ၽီသၢင်သတ်းၵူၼ်းတင်းသဵင်ႈၼၼ်ႉ ပႆႇၸႅၵ်ႇယဝ်ႉ ဢမ်ႇလူဝ်ႇၸႅၵ်ႇယဝ်ႉ။ ၽီၵေႃႈပဵၼ်ၽီ သၢင်ပဵၼ်သၢင် သတ်းပဵၼ်သတ်း ၵူၼ်းပဵၼ်ၵူၼ်း ပႆႇၸႅၵ်ႇမႃးယဝ်ႉ။ လူဝ်ႇႁႂ်ႈပဵၼ်ဢၼ်လဵဝ်ၵူၺ်း မၼ်းမိပ်ႇဢွၼ်ႇၵၼ် ႁႂ်ႈပဵၼ်ဢၼ်လဵဝ်ၵူၺ်းၼႆ ႁႂ်ႈမႃးပဵၼ်ဢၼ်လႂ်လႃႇၼႆ ႁႂ်ႈမႃးပဵၼ်ႁဝ်းၵေႃႉလဵဝ်ၵူၺ်းၼေႃႈ။ ၽီၵေႃႈႁႂ်ႈပဵၼ်ႁဝ်းၼႆ သၢင်ၵေႃႈႁႂ်ႈပဵၼ်ႁဝ်းၼႆ သတ်းၵေႃႈမႃးပဵၼ်ႁဝ်းၼႆ ၵူၼ်းၵေႃႈမႃးပဵၼ်ႁဝ်းၼႆ သုၵ်ႉသၵ်ႉၼႃႇၼေႃႈ။ ၵွပ်ႈႁဵတ်းၼႆ မၼ်းယူႇတီႈတွင်ႇမၼ်းၼႃႇ။ ၵုမ်ႇဝႃႈ မိူင်းၽီ ပၢင်မိူင်းသၢင်သၢဝ်းၶူင်း ၵုမ်ႇဝႃႈ ၶူဝ်းၶိုၼ်းတႃႇၼသီႇလ မၼ်းငၢႆႈငၢႆႈ ၵူၺ်းၵႃႈ ၽီၼႆႉပဵၼ်ႁဝ်းၼႆႉ သၢင်ၵေႃႈပဵၼ်ႁဝ်းၼႆႉ ၵူၼ်းၵေႃႈပဵၼ်ႁဝ်း သတ်းၵေႃႈတိုၼ်းပဵၼ်ႁဝ်းၼႆႉ ၸွင်ႇဝႃႈ ၸွင်ႇၶိုၼ်းမႃးပဵၼ်ႁဝ်းၼႆႉ ၵေႃႈလဵဝ်ၼၼ်ႉၼေႃႈ။ ၵမ်းၼႆႉ ၽီ ၵမ်းၼႆႉ တေမႃးၶၢႆႉထႅင်ႈၵမ်းၼႆႉ ၽီၼႆႉ ပဵၼ်မိူဝ်ႈလႂ် ပဵၼ်မိူဝ်ႈႁဝ်းမႃးတႄႇၼၼ်ႉ ၽူႈမႄႈႁဝ်း မိူဝ်ႈႁဝ်းမႃးတႄႇသမ်ႇၶႄႇ မိူဝ်ႈႁဝ်းပဵၼ်ၽီမႃးတႄႇ ဢမ်ႇၸႂ်ႈပဵၼ်ႁၢင်ႈ မိူဝ်ႈမႃးတႄႇၼၼ်ႉ တေလႆႈပဵၼ်ၽီလႄႈမႃးတႄႇဝႆႉ ၼႂ်းၽူႈမႄႈၼၼ်ႉ ပဵၼ်ၵူၼ်းၼႆႉ မူၼ်ႉၶဝ်ႈဢမ်ႇၸၢင်ႈၼႃႇ ပဵၼ်ၽီၶဝ်ႈတႄႇၼႂ်းၽူႈ ယဝ်ႉ ပဵၼ်ၽီမႃးတႄႇၶဝ်ႈၼႂ်းၽူႈ မႃးယူႇ 9 လိူၼ် 10 လိူၼ် ၵိူတ်ႇဢွၵ်ႇမႃး ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ဢမ်ႇႁူႉသင်ယဝ်ႉ ၵမ်းၼႆႉ ဢမ်ႇႁူႉၵတ်း ဢမ်ႇႁူႉမႆႈ ဢမ်ႇႁူႉၶီႈ ဢမ်ႇႁူႉယဵဝ်ႈ ၵွႆးႁူႉဝႃႈ ပိူၼ်ႈႁွပ်ႇ ပိူၼ်ႈၵဵပ်း ပိူၼ်ႈဢုမ်ႈၼႆႉ ပဵၼ်သၢင်ၼေႃႈ ၵမ်းၼႆႉၼေႃႈ ပဵၼ်သၢင်။ မိူဝ်ႈပဵၼ်သၢင်ၼၼ်ႉ ဝၢင်းဢမ်ႇၶႂ်ႈလႆႈဢႃႈ၊ ပေႃးဝၢင်းဢိင်ၵေႃႈ ၶႂ်ႈႁႆႈဢႃႈ၊ ႁႆႈပဵၼ်ၵႃႈတီႈပိူၼ်ႈႁဝ်းၼၵ်းဝႆႉဢႃႈ။ ပဵၼ်သၢင်ဢႃႈ ၵမ်းၼႆႉ ယဝ်ႉၵႃႈသၢင်ၼႆႉ ဢမ်ႇဝၢင်းလႆႈဢူႈ ၵေႃႈလႆႈႁွပ်ႇယဝ်ႉ။ ၵေႃႈလႆႈသၢင်ၸၼ်ႇ ၶဝ်ဝၢင်းမၼ်းလႆႈ ၶူဝ်ပီႈၵွင်ႈၼႆႉ ၵေႃႈလႆႈႁွပ်ႇသေႁိုဝ်။ လႆႈပဵၼ်သၢင်ဢႃႈ ၵေႃႈလႆႈၶႂ်ႈဝၢင်းလႆႈဢႃႈ။ ၶႂ်ႈပိူၼ်ႈႁွပ်ႇသေသေ ၵမ်းၼႆႉ ပေႃးၼေႃႈ သၢင်ႁဝ်းၼေႃႈ ၸၢင်ႈၶႂၢမ်းၸၢင်ႈၵၢၼ် ႁိုင်ၼၢၼ်းမႃး ၵမ်းၼႆႉ သမ်ႉၸၢင်ႈၵႂႃႇၸၢင်ႈပႆမႃး သမ်ႉမႃးၵမ်းပူၼ်ႉသၢင်မႃး သမ်ႉမႃးပဵၼ်သတ်းလႄႈ ၵမ်းၼႆႉ သတ်းၵေႃႈမႃးပဵၼ်ႁဝ်းၵေႃႈလႄႈ မိူဝ်ႈပဵၼ်သတ်းၼၼ်ႉ ဢမ်ႇႁူႉဝႃႈ ဢီႈလႃႈ ၵမ်းၼႆႉ သတ်းဢွၼ်ႇ ၵူႈတီႈၸၢမ်းမၼ်းၼႆႉ ပဵၼ်သတ်းဢွၼ်ႇ ပိူၼ်ႈဝႃႈ ယႃႇၵိၼ် ၵိၼ်ၼၼ်ႉတႃပိူၼ်ႈ၊ ပိူၼ်ႈဝႃႈ ယႃႇၵႃႈ ၵၢၼ်တႃပိူၼ်ႈ၊ ပိူၼ်ႈယႃႇႁဵတ်း ႁဵတ်းတႃပိူၼ်ႈ၊ ပိူၼ်ႈဝႃႈ ယႃႇႁၢႆႉ ႁၢႆႉၼႃႇ၊ ပိူၼ်ႈဝႃႈ ယႃႇၵၢၼ်ၶႅၼ်းႁႃလၢႆ။ ၼႆႉ မိူဝ်ႈတိုၵ်ႉပဵၼ်သတ်းၼႆႉ မၼ်းငၢႆႈငၢႆႈ၊ ဢူႈမႄႈၵေႃႈ ၶႂ်ႈပေႃႉၵႅင်ႈဢႃႈ၊ မိူဝ်ႈတိုၵ်ႉလဵင်ႉ မိူဝ်ႈၵွၼ်ႇ မိူဝ်ႈယႃႇမႃးဢိင်ၵွၼ်ႇ၊ ၵွၼ်ႇ မိူဝ်ႈယႃႇမႃးဢိင်ၵွၼ်ႇၼႆ။ ၵႂၢမ်းလီၼႆႉ မဝ်လူး၊ ၶႂ်ႈၶွၼ်ႉသွၼ်ဢဝ်ဝႆႉၼႃႇၼေႃႈ။ ယႃႇမႃးပဵၼ်သတ်းႁၢတ်ႈ။ မိူဝ်ႈပဵၼ်သတ်းႁၢတ်ႈမႃး ၵမ်းၼႆႉ ဢူဝ်ႈ ၸႂ်ဢၵုသူဝ်ႇၼၼ်ႉ ၼမ်မႃးၼေႃႈ။ ၵၢၼ်ၼမ်ႉၵေႃႈ လွမ်ပႃ၊ ၵမ်းၼႆႉ ၵၢၼ်ၼႃးၵေႃႈ လွမ်ႁွႆ၊ ၶိုၼ်ႈလွႆၵေႃႈ လွမ်ၼူၵ်ႉဢႃႈ ၵမ်းၼႆႉၼေႃႈ။ ၶဝ်ႈပႃႇၽူၵ်ႉယုင်းယွမ်ႇ ထွမ်ႇသဵင်ၵႆႇၶိုၼ်ႈၵႂၢၼ်း ၵႆႇၼွၼ်းၵႃႈလႂ် ၵၢင်ၸႂ်ၸပ်းမႃး ၽၼ်ၽွၵ်ႈ ဢမ်ႇလူင်ဢမ်ႇလိုမ်း ပႃးၶိုၼ်းႁႃၵႆႇ ႁႂ်ႈႁၢဝ်ၵႆႇ တၢင်ႇၽႃၼူၵ်ႉ ၶဝ်ႈႁူၵ်းယုင်းယွမ်ႇ ထွမ်ႇၵႂၢမ်းပေႃႈမႄႈ ယူႇၵႄႈပၢင်လဝ်ႈ လႆႈၶဝ်ႈပၢင်ယႃႈ လုၵ်ႈလၢၼ်ၼွၼ်းလိုပ်ႈ ပဵၼ်သတ်းပဵၼ်ၸဵပ်း ပဵၼ်ၵူၼ်းၵႃႈၼႆႉ ငၢႆႈငၢႆႈ ၼေႃႈ။ တိုၵ်ႉပဵၼ်သတ်းယူႇ ပႆႇပဵၼ်ၵူၼ်းတႄႉတႄႉ။ ယဝ်ႉ ၵမ်းၼႆႉ ပေႃႈမႄႈဝႃႈ ဢမ်ႇထွမ်ႇ တႃသွမ်ႇၸီႇရိ ပူၼ်ႉပွင်ႇတိၵ်းတိၵ်း ပၢႆထၢင်ႇၶၼ်ၼႄ ပၢႆထၢင်ႇဢီႈၽေ ပၢႆထၢင်ႇငႅၼ်းၶေႃးဢေႃႈ။ ၸႂ်ၵူၼ်းပႆႇမီးမႃး ၵမ်းၼႆႉ ႁၼ်ဢုၵ်ႉၸႃႇပိတ်ႉၸေး ပေႃႈမႄႈမီးဝႆႉ လၵ်ႉဢဝ်ၵႂႃႇၼွင်ႉ လၵ်ႉဢဝ်ၵႂႃႇၵိၼ် လၵ်ႉဢဝ်ၵႂႃႇသူင်ႇ လၵ်ႉဢဝ်ၵႂႃႇၼႅပ်ႇႁေ ဢၼ်ၼၼ်ႉ ပႆႇပဵၼ်ၵူၼ်း မၼ်းပႆႇပဵၼ်ၵူၼ်း မၼ်းယၢပ်ႇၼႃႇ မၼ်းယၢပ်ႇၼႃႇၼေႃႈ။ ဢၼ်ဝႃႈ ၵုင်ႇၵျေးၸူး ပေႃႈမႄႈလဵင်ႉၵေႃႈ တီႈမိူဝ်ႈယၢမ်း ၽႃႇပိၼ်ႇတၼ်ႇၵဵတ်ႉႁွႆ ႁွႆပိၼ်ႇတၼ်ႇသွင်ၼိဝ်ႉ ယႂ်ႇမႃးပဵၼ်ၵူၼ်းၼႆႉ ၵျေးၸူးယႂ်ႇၼႃႇ ပႆႇႁူႉ ပႆႇႁူႉ။ ၵူၼ်းဝႃႈ ယၢႆၵႂႃႇ ဢမ်ႇပေႃးလီၶႅၼ်းတၢင်းတၢင်း ဢၼ်ၼႆႉ ၸင်ႇဝႃႈ ပေႃးဝႃႈၶႅၼ်းလႆႈ ပေႃးဢူႈမႄႈသိုဝ်ႉပၼ်ၸႂ်လႃႈ ၶႂ်ႈၵႂႃႇ မႄႈပၼ်ၵႂႃႇၸႂ်လႃႈ မေႃၵွင်ႉလႄႈ မေႃႁႆႈ ပေႃးၶဝ်လႆႈမၼ်းၽဵတ်ႉသၢင် ၶႂ်ႈၼွၼ်းဝၼ်း ၶႂ်ႈလႄႇ ၶႂ်ႈၸႂ်လမ် ဢမ်ႇၵူဝ်လူႉ ဢမ်ႇၵူဝ်လႅဝ် ၶႂ်ႈႁဵတ်းၽိတ်း ၶႂ်ႈႁဵတ်းပၢႆ ပိူၼ်ႈဝႃႈႁဵတ်းပၢႆ ၵူဝ်ၸႂ်လမ် ယွၵ်ႇၼႅတ်ႈယွၵ်ႇၶွင် ၼၼ်ႉၸွင်ႇႁဝ်းပႆႇ ၵေႃႈၸွင်ႇႁဝ်းပႆႇၸႂ်ၵူၼ်း ပႆႇ ပႆႇ တင်းၵူႈၶၢဝ်းမီးၵႃႈႁိုဝ် ပႆႇပွင်ႇၸႂ် တင်းမီးၵႃႈႁိုဝ် ပႆႇပွင်ႇၸႂ် ၼေႃႈ။ ယဝ်ႉ ၵမ်းၼႆႉ ၵမ်ႈၽွင်ႈ ပဵၼ်ၵူၼ်းယဵၼ်လိၵ်ႈမႃး ၵမ်းၼႆႉ ပေႃႈမႄႈသင်ႇသွၼ် သူးမႃးဝႃႈ ငၢႆႈထွမ်ႇၵႂၢမ်း ဢၼ်ၼၼ်ႉလီႁဵတ်း ဢၼ်ၼၼ်ႉလီဢဝ် ဢၼ်ၼၼ်ႉလီၵႂႃႇ ဢၼ်ၼၼ်ႉလီပႆ ပေႃးလၢတ်ႈၵႆမႃးၸမ် ပေႃးလၢတ်ႈၼၼ်ၵေႃႈ တွင်းဝႆႉ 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 ၵႆႉလူႇ ၵႆႉတၢၼ်း ၵႆႉၽုၵ်ႇ မႆႈရႁၢၼ်းသင်ႇၶႃႇ ၵႆႉၵႂႃႇၵျွင်း သူင်ႇသၢမ်းသူင်ႇပၢၼ်း ၵႆႉတၢၼ်း ၵႆႉလူႇ ၵႆႉၵၼ် တေႃႇပူႇ တေႃႇၶိင်း တေႃႇၼၢႆး ၼေႃႈ။ ၸဵဝ်းပဵၼ်ၵူၼ်းမႃး ၵမ်းၼႆႉ ဢၼ်လႂ်လီဢဝ် ဢၼ်လႂ်လီဝႆႉ ပေႃးပေႃႈမႄႈၵႆႉသွၼ် ႁႂ်ႈၵႆႉထွမ်ႇ ဢၼ်ထွမ်ႇၼၼ်ႉ မီးပဵၼ်ဢၼ်သႂ်မႃး သႂ်မႃး ဢူဝ်း ဢၼ်ၼၼ်ႉပဵၼ်ၵူၼ်းၵမ်းလဵဝ် ၼၼ်ႉ ၸဵဝ်းပဵၼ်ၵူၼ်း ၼေႃႈ။ မၢင်ၵေႃႉမၼ်းၼၢၼ်းပဵၼ်ၼႃႇ တေႃႇတေႃႇတေပဵၼ်ၵူၼ်း ၵမ်ႈၽွင်ႈပဵၼ်မိူဝ်ႈယႂ်ႇ ၵမ်ႈၽွင်ႈပဵၼ်ၵူၼ်းမိူဝ်ႈၶၢဝ်း ၵမ်ႈၽွင်ႈႁၢင်ႈတေႃႇပေႃးထဝ်ႈ ၵမ်ႈၽွင်ႈတေႃႇပေႃးၶဝ်ႈလိၼ် ပဵၼ်ၵူၼ်းၼႆႉ။ ၵူၺ်းဝႃႈ ၼွၼ်းၵျွင်း ၼွၼ်းႁူဝ်ယုတ်ႈၵျွင်း။ ၵူၺ်းဝႃႈ ၵမ်သိၼ် ၵဝ်ၵေႃႈႁူႉ ၵမ်သိၼ်ၶေႃး ၵမ်သိၼ်ႁႃႈ ၵမ်ၶွၼ်လဵဝ် ၵမ်သိၼ် 10 ၵဝ်ၵမ်သွင်ၶွၼ် ႁူႉမေႃဢၼ်လႂ်ဝႆႉ။ တၢင်းၽြႃး ၽြႃးတွင်း ဝၼ်းသိၼ်ဝၼ်းယႂ်ႇ ဝၼ်းသိၼ်ဝၼ်းၵျွင်း ဢမ်ႇမေႃ ဢမ်ႇႁူႉ ဢမ်ႇၸႅင်ႈ။ ဢၼ်ၼၼ်ႉတႄႉ တေႃႇတေႃႇ ပေႃးၵူၼ်းၶဝ်လီ ပႆႇပဵၼ်ၵူၼ်းငၢႆႈငၢႆႈ ၼႆဝႃႈၼႆၼႃႇ။ ဢၼ်ဝႃႈ ၽီသၢင်သတ်းၵူၼ်း ဝႃႈၵေႃႈ ထၢင်ႇမီးၵႆ သႂ်ႇသႂ်ႇမႃး ၺႃးႁဝ်းမူတ်း ၼေႃႈ ၺႃးႁဝ်းမူတ်း။ ဢၼ်ႁဝ်းသြႃႇၵေႃႈ ၵႂႃႇထွမ်ႇတြႃးၵၼ် ႁေႃးတြႃးၵၼ်ၼႆႉ ႁဝ်းပဵၼ်ၵူၼ်းမူတ်းမူတ်းၼႆႉ ႁဝ်းပဵၼ်ၵူၼ်းမူတ်းၼႆႉ ထၢင်ႇၼႆႉ ပေႃးဢမ်ႇပဵၼ်ၵူၼ်းထွမ်ႇတြႃး ပေႃးဢမ်ႇပဵၼ်ၵူၼ်းလူႇ ပေႃးဢမ်ႇပဵၼ်ၵူၼ်းထႃႇပၼသီႇလ ပေႃးဢမ်ႇပဵၼ်ၵူၼ်းၼႆႉ တေဢမ်ႇမႃးႁႃၵၢၼ်ႁႃၵျွင်း ပေႃးဢမ်ႇပဵၼ်ၵူၼ်းၼႆႉ မၼ်းတိုၼ်းၵႂႃႇႁႃတၢင်းလီဢႃႈ။ တၵႃႇၶဝ်ၸဵမ်ၸႃႉၵူၺ်းလီ ယူႇႁဝ်းသြႃႇတၵႃႇ ဢွၼ်ၵၼ်ထွမ်ႇတြႃး ယိၼ်းတြႃးၼႆႉ ႁဝ်းပဵၼ်ၵူၼ်းယဝ်ႉၼေႃႈ။ ယဝ်ႉၵေႃႈၼႆႉ ပေႃးသမ်ႉတေဝႃႈၵႂႃႇဝႃႈမႃး ႁဝ်းဢၼ်ပဵၼ်ယူႇၼႂ်းဝၢၼ်ႈၼႂ်းၼႃး ၵူၼ်းတၼ်းမႃး ႁဝ်းၼႆႉ ဢမ်ႇၸႂ်ႈၵူၼ်းဢမ်ႇဝႃႈ ၼၼ်ႉၵေႃႈ ၵူၼ်းၵေႃႈ ၵူၼ်းတၼ်း ၼေႃႈ ၵူၼ်းတၼ်းမႃး ၵူၼ်းတၼ်းၶွင်တြႃး ၵူၼ်းသုၵ်ႉသၵ်ႉ သုၵ်ႉသၵ်ႉၼႃႇ ၵူၼ်းတၼ်းၵႂႃႇ ၼေႃႈ ၵူၼ်းႁိုဝ် ၵႂႃႇဝႃႈႁိုဝ် ၵူၼ်းၵေႃႈမိူၼ်ၵၼ် ၵူၼ်းတြႃး ၵူၼ်းတြႃးၵၼ် ၵေႃႈမိူၼ်ၼႆၼေႃႈ။ ၼၼ်ႉၼႆႉ ပဵၼ်သၽႃႇဝၸိူင်ႉၼႆၵေႃႈ ပေႃးဢမ်ႇလႆႈၶႅမ်ႉၶႅမ်ႉယူႇ ဢၼ်ၵူၼ်းမႃး ၵူၼ်းမႃး ၼေႃႈ ၵူၼ်းတၼ်းမႃး ၵူၼ်းတၼ်းထွမ်ႇတြႃးၵေႃႈ ယဝ်ႉ ၵမ်းၼႆႉ သမ်ႉလႆႈမႃးၼႄသႃႇရၵ ၵူၼ်းႁဵတ်းဢၼ်လႂ် ႁႂ်ႈၸႂ်ၸပ်းဢၼ်ၼၼ်ႉမႃးၼႃႇ ၸပ်းသေမၼ်း ၵူၼ်းႁဵတ်းဢၼ်လႂ် ႁႂ်ႈၸႂ်ၸပ်းဢၼ်ၼၼ်ႉဝႃႈ။ ၵူၼ်းၼၼ်ႉၼႆႉ ပေႃးႁဝ်းႁဵတ်းၼႆ ႁႂ်ႈၸႂ်ၸပ်း၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းလီ၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းယဝ်ႉ၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းပဵၼ်၊ ပေႃးႁဝ်းၸႂ်ၸပ်းယဝ်ႉ ၸင်ႇၵတ်းယဵၼ်။ ပဵၼ်ၵူၼ်းႁဝ်းႁဵတ်းဢမ်ႇၸႂ်ၸပ်း ၼွၼ်းလပ်းဢမ်ႇၽၼ်ၶွၵ်ႈ ၵႆႉၵႆႉႁဵတ်းၵေႃႈ ၸႂ်ၸွၵ်းဝႆႉ ဢမ်ႇမီးဢၵျူဝ်းသင်ၼေႃႈ။ ႁဝ်းၵႆႉႁဵတ်းႁႆႈ ဢမ်ႇၶႂ်ႈလုမ်းလႃး၊ ၶိင်ႇႁဵတ်းမႃးၵေႃႈ ႁဵတ်းပတိူဝ်ႇပတႃႇ ႁဵတ်းၸရိူဝ်ႇၸရႃႇ ဢမ်ႇၸၢင်ႈလႆႈၵိၼ် ႁဵတ်းဢမ်ႇၸႂ်ၸပ်းၼႆ ၼွၼ်းလပ်းဢမ်ႇၽၼ်ၶွၵ်ႈမၼ်းၼႃႇ။ ႁဝ်းၵႆႉႁဵတ်းၼႃး ႁဵတ်းဢမ်ႇၸႂ်ၸပ်း လပ်းဢမ်ႇၽၼ်ၶွၵ်ႈ ႁဵတ်းၼႃးၸရိူဝ်ႇၸရႃႇ ႁဝ်းမႃးႁဵတ်းၵႂႃႇယူႇယၢပ်ႇဝႆႉ ဢွၵ်ႇၼမ်ဝႆႉသမ်ႉယၢပ်ႇ ဢၼ်ၼႆႉ ပေႃးဢမ်ႇလုမ်းလႃးထႅင်ႈၵေႃႈ ဢမ်ႇၸၢင်ႈလႆႈၵိၼ်ၼေႃႈ။ ႁဵတ်းႁၢင်ႈၵေႃႈ ပဵၼ်ၸႂ်ၸပ်းၼႃႇ။ ႁဝ်းႁဵတ်းမဵဝ်းၼိုင်ႈ ၸႂ်ၸပ်းမဵဝ်းၼိုင်ႈၼၼ်ႉ ဢမ်ႇပဵၼ် ဝႃႈတၵႃႇႁဝ်းဝႃႈၼေႃႈ။ တေလႆႈႁဵတ်းႁၢင်ႈၸႂ်ၸပ်းၼၼ်ႉဝႃႈ ပဵၼ်ၵူၼ်းႁဝ်းၼႆႉ ပေႃးဢမ်ႇၸႂ်ၸပ်းၼႆ ဢမ်ႇပဵၼ်ဢႃႈ တေလႆႈၸႂ်ၸပ်း။ ႁဝ်းၽႃႇဝၼႃႇၵမ်ႇမထၢၼ်းၼႆႉၵေႃႈ ႁႂ်ႈၸႂ်ၸပ်း တင်းႁဝ်းၽႃႇဝၼႃႇၵမ်ႇမထၢၼ်းဝႃႈ ႁဝ်းယင်းၵေႃႈ ႁႂ်ႈၸႂ်ၸပ်းဢၼ်ၼၼ်ႉၼႆၵေႃႈ ပိူဝ်ႈဢၼ်ၼၼ်ႉလႄႈ မီးသၢၵ်ႈသေႇမၼ်းၼၼ်ႉလႄႈ မီးၵူႈပွၵ်ႈ ၵူႈပွၵ်ႈၶိုၼ်း။ မိူဝ်ႈပၢၼ်သႃႇသၼႃႇၽြႃးပဵၼ်ၸဝ်ႈ ဢၼုမတသီႇဝႃႈ တိုၵ်ႉႁူႉႁိူင်းၵုင်းသႂ်ၼၼ်ႉ ၼႂ်းဢၼ်ၼႂ်းၵႂၢမ်းပဵၼ်ၽြႃး ၽြႃးသၢၵ်ႈၵႂႃႇ ဢၼုမတသီႇ တႃႇဢၼုတမွၼ်ႇၽႆႇ ၶုၼ်ၽႆႇယွၼ်းၶဝ်ဝႃႈၼၼ်ၼႃႇ ဝႃႈၼၼ်ၼႃႇ ၵမ်းၼႆႉ သႃႇသၼႃႇမၼ်းၸဝ်ႈဢိင်ၵဝ်ႇ တိုၵ်ႉႁူႉႁိူင်းၵုင်းသႂ်လႄႈ ၵမ်းၼႆႉ မီးၶႃၽူဝ်မေးဝႃႈ ၶႃၽူဝ်မေးၼၼ်ႉ မၼ်းမီးလုၵ်ႈသၢမ်ၵေႃႉဝႃႈ ၽူဝ်မၼ်းၸင်ႇမီးၵေႃႉ မေးမၼ်းမီးလုၵ်ႈသၢမ်ၵေႃႉၼႆႉ ၼႆႉၼႃႇၼႆႉ သမ်ႉပဵၼ်လုၵ်ႈၸၢႆးလၢႆလၢႆ သမ်ႉပဵၼ်လုၵ်ႈၸၢႆးလၢႆလၢႆ ၶႃၽူဝ်မီးလုၵ်ႈသၢမ်ၵေႃႉ ၵေႃႉၼၼ်ႉ သမ်ႉပဵၼ်လုၵ်ႈၸၢႆးလၢႆလၢႆ ၼႆႉၼႃႇၼႆႉလႄႈ ၵူၼ်းႁၢႆၼႆႉၵၼ်ၼႆႉၼႃႇ ၵူၼ်းႁၢႆၼႆႉၵၼ်ဝႃႈ ဢမ်ႇတၼ်းလူႇ ဢမ်ႇတၼ်းတၢၼ်း ဢမ်ႇတၼ်းၵမ်သိၼ် ဢမ်ႇတၼ်းၽႃႇဝၼႃႇ ၺႃးပၢၼ်သႃႇသၼႃႇပၢၼ်လႂ်ၵေႃႈ လႆႈယူႇလႆႈတၢၼ်း လႆႈမီးသိၼ်မီးထမ်းဢႃႈ ၵူၼ်းႁၢႆၼႆႉၵၼ်ဝႆႉ ၵူၼ်းႁၢႆၼႆႉၵၼ်ဝႆႉ ၵူၼ်းမိူဝ်ႈၵူၼ်းယွၼ်းမႃး ဢၼ်ယွၼ်းတၢၼ်းၼႆႉၵေႃႈ ၵႃႈသႂ်ႇၵေႃႈ လွၼ်ႉထမ်းတိုၼ်းလႆႈၵိၼ်လႆႈယမ်ႉ ၵေႃႈလွၼ်ႉသမ်ႉလႆႈၵိၼ် လွၼ်ႉၼၼ်ႉတေႁႂ်ႈ ဢၼ်ၼၼ်ႉတေႁႂ်ႈမၼ်းလႆႈၵႂႃႇလူႇၵႂႃႇတၢၼ်းၵေႃႈ မၼ်းၸဝ်ႈၶဝ်ၵေႃႈဢမ်ႇႁႂ်ႈ ၵူၼ်းယွၼ်းၵေႃႈဢမ်ႇႁႂ်ႈ ပိူၼ်ႈလႆႈၵိၼ်ၵေႃႈ ႁႂ်ႈလႆႈယူႇၵေႃႈ ပိူၼ်ႈလႆႈ ပိူၼ်ႈႁႂ်ႈ ဝႃႈၼႆဝႃႈ။ ၶၼ်မၼ်းလုၵ်ႈႁဝ်းၼႆႉ ပေႃးဢမ်ႇလႆႈၵိၼ် တေႁႂ်ႈၼႆလႄႈ ဢမ်ႇလႆႈယူႇၵႂႃႇ ဝႃႈ ၶႃၽူဝ်မေးၼႆႉ ဢမ်ႇလႆႈယူႇၵႂႃႇ ၶႂ်ႈယူႇတႄႉ ၶႂ်ႈယူႇ ပိူၼ်ႈလႆႈယူႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ ႁႂ်ႈလႆႈယူႇၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇ ပိူၼ်ႈဝၢင်းၵိၼ်ၼၼ်ႉၼႃႇ မီးဢၼ်လႆႈယူႇ ၶႃၵေႃႈယႂ်ႇမႃး ယႂ်ႇမႃးၵမ်းၼႆႉ ဝႆႉၶဝ်ပေႃႈမႄႈလုၵ်ႈသၢဝ်သေ ဝၼ်းၼႃႈမွၼ်းၵေႃႈ တင်ႈပဵၼ်ၵူၼ်းၵႂႃႇတူႈပႃႇလုင်း ၽူႈမႃးၺႃးသႃႇသၼႃႇ သပိၺ်ႇၺုၵႅၼ်ႇၸဝ်ႈၼႆၵေႃႈ ဢမ်ႇလႆႈဢထ ဢမ်ႇလႆႈဝႆႈယေႃးၵုင်ႇ ဢမ်ႇလႆႈလူႇထပ်ႉတႃႇၼသီႇလ ပဵၼ်ထုင်ႉသင်ဝၼ်း ယႃႇၵႂၢမ်းမၼ်းယၢဝ်းယၢဝ်း လေႃးၵသင်ႇၶႃႇရ ၵႂၢမ်းထုၵ်ႇလႆႈလူႇ ၵႂၢမ်းလႆႈလူႇ ၵႂၢမ်းထုၵ်ႇလႆႈတၢၼ်း ၵႂၢမ်းလႆႈတၢၼ်းၼေႃႈ ၵူၼ်းယူႇပိုၼ်းသေၵၢင်လုမ်ႈပုင်ႇ မၼ်းၵေႃႈမီးၸေး ဢမ်ႇလႆႈ ၶႃၽူႈဢိၵ်ႇလေႃးမေးလႄႈ တၢင်းၼႆႉလေႃးလုၵ်ႈ မေႃလႆႈလူမ် မေႃလႆႈသုၵ်ႉလႆႈၵႂႃႇ မေႃလႆႈယႃႇၵႃႇၼမ်ႉ ႁွတ်ႈၵျွင်းၵႃႈသီႇမိူဝ်ႈၼၼ်ႉယဝ်ႉ လႄႈ ၶႃၽူႈမီး ႁႃလဵင်ႉလုၵ်ႈၵွၼ်ႇ။ ႁၢင်မႃးၵေႃႈ ဢမ်ႇတၼ်းဢဝ်မိူဝ်းၵျွင်း၊ ႁၢင်မႃးၵေႃႈ တွင်းဝႃႈ လုၵ်ႈႁဝ်းၶႂ်ႈၵိၼ်၊ ႁၢင်မႃးၵေႃႈဝႃႈ လုၵ်ႈႁဝ်းၶႂ်ႈၵိၼ်။ တၢင်းႁဵတ်းၵေႃႈ သမ်ႉၸၢင်ႈဝႃႈၼေႃႈ၊ ဢဝ်ၵမ်းမီးပႃႈၼႃႈ မီးတႂ်ႈယိူဝ်ႈတႂ်ႈယႃႈၵေႃႈ ႁူႉဢဝ်၊ မီးၼႂ်းႁူဝ်မႆႉႁူဝ်တွၵ်ႇၵေႃႈ ႁူႉၶုတ်း၊ ၶူဝ်မႃးၵႂႃႇ မီးၼမ်ႉလိုၵ်ႉတိုၼ်းသုတ်းပုၼ်ႉၵေႃႈ ႁူႉဝႃႈ ႁူႉၵႂႃႇၼမ်။ ၼႆႉတႄႉ မၼ်းဢဝ်မၼ်းထုၵ်ႇဝႃႈ ယၼ်ၼႃႈၶိုၼ်ႈ ပုၼ်ႈပၢႆမႆႉပၢႆတွၵ်ႇၵႂႃႇၼႃႈ ႁူင်းမူတ်ႉထူၼ်ႈလႄႈ ႁူင်းထုင်ႉၵေႃႈ ဢမ်ႇလုၵ်ႉလွႆး ၵူႈဝႃႈ ၸႂ်ၸွႆးတၢင်းဢၼ်တႃႇတေလႆႈၵိၼ်လႄႈ ႁိုဝ်လုၵ်ႈဢွၼ်ႇ ပေႃးဢမ်ႇလႆႈႁႆႈၼၼ်ႉဝႆႉဢႃႈ။ ၵမ်းၼႆႉ ႁဵတ်းၼၼ်ႁဵတ်းၼႆ မၢင်ဝၼ်းမၢင်မႃး လုၵ်ႈၶႃၵေႃႈ ယႂ်ႇမႃး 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 တင်းသၢမ်ၵေႃႉ ပီႈၼွင်ႉ ယႂ်ႇမႃး ယႂ်ႇမႃး ၵမ်းၼႆႉ ဢႃႇသၢၵ်ႈ လုၵ်ႈၸၢႆးၵေႃႉငဝ်ႈၼႆႉ ပေႃးလႆႈ 14 ယဝ်ႉလူး၊ ၵေႃႉပၢႆၼၼ်ႉ ပေႃးလႆႈ 12 ပၢႆ၊ ၵေႃႉပၢႆပၢႆၼၼ်ႉ တေလႆႈ 10 ပႃးလႄႈ တေလႆႈ 11 ဢႃႈ။ ၵမ်းၼႆႉ ပေႃႈမႄႈၼၼ်ႉ သမ်ႉပေႃးယူႇလီၵိၼ်ဝၢၼ်ၵႂႃႇ ၵမ်းၼႆႉ လႄႈၸွင်ႇလႆႈလၢတ်ႈပၼ်ၵႂၢမ်း တီႈလုၵ်ႈသွင်ၵေႃႉသၢမ်ၵူၼ်းၼေႃႈ ဢမေႇၶႃႇလၢတ်ႈၵၼ်ၼၼ်ႉၼေႃႈ။ မႃးလႄႈ ၸၢႆးဢိူၺ်း မႃးလႄႈ ပေႃႈမႃးလႄႈ ၸၢႆးဢိူၺ်း ပေႃႈတေလၢတ်ႈပၼ်သူ ပီႈၼွင်ႉသၢမ်ၵေႃႉ ၼႆဝႃႈ ၶဝ်ပေႃႈမႄႈလုၵ်ႈၼႆႉဝႃႈ မုၼ်ဢလၢင်ႇ ဢၼ်ဝႃႈၼႆႉတႄႉ ၶၢမ်ႇတႄႉၶၢမ်ႇၵေႃႈယဝ်ႉ ၵူၺ်းၵႃႈ ႁဝ်းၶၢမ်ႇမႃးသေယဝ်ႉၵေႃႈ ပဵၼ်ဢလၢင်ႇတႃႇႁႃၵိၼ်သႂ်ႇတွင်ႉႁဝ်းၵူၺ်း တႃႇဢလၢင်ႇတႃႇတေယူႇတေတၢၼ်းၵေႃႈ ႁဝ်းပေႃႈမႄႈလုၵ်ႈၼႆႉႁဵတ်း ႁဝ်းပေႃႈမႄႈလုၵ်ႈ ဢမ်ႇလႆႈလူႇလႆႈတၢၼ်းသင်ၸၢႆးဢိူၺ်း ၵူၺ်းၵႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈၼႆႉ သူပီႈၼွင်ႉ ပေႃးဝႃႈႁဝ်း ႁႃးမႄႈသူတၢႆယဝ်ႉ ပေႃးၼႆ သူပီႈၼွင်ႉၼႆႉ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႃႈၼႃႈ ၼႆဝႃႈ။ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႃႈ ၸၢႆးဢိူၺ်း၊ သီႇလၽႃႇဝၼႃႇလႃႈ ၸၢႆးဢိူၺ်း။ ဢၼ်ၵူၼ်းမီးလႄႈ ၵူၼ်းၽၢၼ် ပဵင်းၵၼ်လႄႈ မီးသီႇလလႄႈ ၽႃႇဝၼႃႇ ၸၢႆးဢိူၺ်း။ ၵူၼ်းမီးၼႆႉတႄႉ ပိူၼ်ႈမီးတႃႇၼ ၵူၼ်းၽၢၼ်တုၵ်ႉၶၼႆႉ တႃႇၼၼၼ်ႉ လႆႈႁဵတ်းပဵၼ်ၼႃႇ ၸၢႆးဢိူၺ်း။ ပေႃးဝႃႈ ၸၢႆးဢိူၺ်း ဢၢႆႈဢိူၺ်း ၸၢင်ႈႁဵတ်းႁိုဝ်။ ၵူၼ်းမီးလႄႈ ၵူၼ်းၽၢၼ်ၼႆႉ ႁဵတ်းၵၢၼ်မိူၼ်မိူၼ်ၵၼ် လႆႈမီးတႃႇၼသီႇလ ဢၼ်ဝႃႈၼၼ်ႉယဝ်ႉ။ တႃႇၼၼႆႉ ဢမ်ႇပဵင်းၵူၼ်းမီးလႆႈ ၸၢႆးဢိူၺ်း၊ မီးသီႇလလႄႈ ၽႃႇဝၼႃႇၵူၺ်း ၸၢႆးဢိူၺ်း မႂ်းဝႃႈ။ ၵူၺ်းၵႃႈ ဝၢႆးႁႃးမႄႈသူတၢႆၵႂႃႇယဝ်ႉ ပေႃးၼႆ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႄႈ ၽႃႇဝၼႃႇလႃႈ။ သူတွင်းမုင်ႈမွင်းဢဝ်လႃႈ ၸၢႆးဢိူၺ်း ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈသူၵေႃႈ ပႆႇၵေႃႉယႂ်ႇၼမ်လႄႈ ဢသၢၵ်ႈၸွင်ႇႁႃယႂ်ႇၶိုၼ်ႈမႃးၵူၺ်း ၽႃႇဝၼႃႇ ႁႄႉလႄႈ မီးသီႇလႁႄႉလႃႈ။ ႁႃးမႄႈသူၼႆႉ မီးသင်ဢႃႈ သီႇလၵေႃႈမီး ပေႃးမီးသီႇလ သူသမ်ႉတေဢိုပ်းၼိူဝ်ႉဢိုပ်းပႃ ပေႃးမီးတႃႇၼၵေႃႈ ၶိုဝ်းပီႈၼွင်ႉတေလႆႈဢိုပ်းၶဝ်ႈဢိုပ်းၽၵ်း ၵုမ်ႇၸၵ်းၵုမ်ႇၵွၼ်ႇ ၵုမ်ႇႁဵတ်းပၼ် သွင်ၶိူဝ်းသူသၢမ်ၵေႃႉပီႈၼွင်ႉၵူၺ်း။ တႃႇၼၵေႃႈဢမ်ႇတၼ်းမီး သီႇလၵေႃႈဢမ်ႇတၼ်းမီး ၽႃႇဝၼႃႇၶႅၼ်းဝႆႉၵႆၵႆ ဢၼ်ၼႆႉ လႄႈ သူပီႈၼွင်ႉႁဵတ်းဢၼ်ၼႃႇ သူပီႈၼွင်ႉႁဵတ်းဢၼ်ၼႃႇ ၸၢႆးဢိူၺ်း။ ဢၼ်ၼၼ်ႉၵေႃႈ ပဵၼ်ပေႃႈပဵၼ်မႄႈတႄႉ တႃႇၼၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵူႈလူဝ်ႇလဵင်ႉသူ၊ သီႇလၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁႃလဵင်ႉသူ၊ ဢမ်ႇတၼ်းၵျၢင်ႉတၼ်းၵမ် သီႇလဢမ်ႇမီးၼမ် တႃႇၼဢမ်ႇႁၼ်မႃးယဝ်ႉ။ ၽႃႇဝၼႃႇ ၶႅၼ်းဝႆႉၵႆၵႆ မိူဝ်ႈယၢမ်းၼင်ႇၼႆၼႆႉ ႁႃၵေႃႈ တေတၢႆသုမ်းၸၢတ်ႈပၢၼ် ပျွင်းသူတွင်းႁူမ်ႈၸႂ်သၢမ်ဢိူဝ်ႈ။ ၵမ်းၼႆႉ ၸႂ်ႁိုဝ်ၼေႃႈ ပၢၼ်ၼႃႈတႃ ပၢၼ်ၽီလႄႈ ပၢၼ်ၵူၼ်းၼႆႉ ႁႃတေလူမ်ႉတၢႆ သူၼ်သဵင်ႈၵၢမ်ႇ တႃႇၼမီးၵေႃႈ ႁႂ်ႈလႆႈမီးသီႇလလႄႈ ၽႃႇဝၼႃႇ မၼ်းၸင်ႇလႆႈၸၢင်ႈသၢဝ်သၢတ်ႈပၢၼ်ၶိုၼ်း။ ၸၢႆးဢိူၺ်း ႁဝ်းၵေႃႈ မႄႈသူၼႆႉ တေတႃႇၸႂ် သူပီႈၼွင်ႉသၢမ်ၵေႃႉယဝ်ႉၼႃႇ။ ၶူမ်းဝႃႈ တႃႇၼမီးၵေႃႈ ႁႂ်ႈလႆႈမီးသီႇလလႄႈ ၽႃႇဝၼႃႇလႃႈ ၸၢႆးဢိူၺ်း ဝႃႈၼႆသေလႄႈ ၼပ်ႉပၼ်လုၵ်ႈၸၢႆးမၼ်း တင်းသၢမ်ၵေႃႉယဝ်ႉ။ ၼႆႉၼႃႇ ပေႃးၼပ်ႉပၼ်ၼႃႇ လုၵ်ႈၸၢႆးသၢမ်ၵေႃႉၵေႃႈ ၶႃၽူဝ်မေးၵေႃႈ တၢႆသဵင်ႈၵၢမ်ႇၶိုၼ်းမူတ်းယဝ်ႉ။ ပီႈၼွင်ႉၼႂ်းဢၼ်ၼၼ်ႉၼႃႇၵေႃႈ ဢဝ်ၶႃၵႂႃႇၽႅတ်ႈသေလႄႈ ၵိုတ်းၸၼ်လုၵ်ႈၸၢႆးဢွၼ်ႇသၢမ်ၵေႃႉဝႆႉယဝ်ႉ။ လုၵ်ႈၸၢႆးဢွၼ်ႇသၢမ်ၵေႃႉၵေႃႈ သီႇလဢၼ်ဝႃႈၼႆႉ ယႃႇပေဢဝ်သင်ၵႂႃႇယႂ်ႇၼႃႇ သင်ၽႂ် ယႃႇပေၵူတ်ႉ ယႃႇပေပႅတ်ႉ ယႃႇပေယိၼ်းလဝ်ႈမဝ်းပႅင်းၼႆ ၽွင်းဝႆႉသီႇလႁႃႈပႃးယဝ်ႉ။ ၽႃႇဝၼႃႇ ႁူႉဢၼိၸ်ႉၸ မၼ်းမီးတုၵ်ႉၶ ၸဝ်ႈလႄႈ ဢၼတ်ႉတ မီးလွၼ်ႉမီးၵႅၼ်ႇယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶဝ်ပီႈၼွင်ႉၵေႃႈ ၸွမ်းဢဝ်ၵႂၢမ်းပေႃႈမႄႈယဝ်ႉ။ ဢေႃႈ ပေႃးၼႆ တေလူဝ်ႇလႆႈႁဵတ်း သီႇလလႄႈ ၽႃႇဝၼႃႇၵူၺ်းယဝ်ႉ။ ၶဝ်လႆႈတႃႇလူႇတႃႇတၢၼ်းၼၼ်ႉၼႃႇ မီးတႃႇၼ ပေႃးလွင်ႈတႃႇၼႆႉ သုမ်းၵူၼ်းမီး ပေႃးလွင်ႈသီႇလၼႆႉ ယူႇမၼ်းသုမ်းၵူၼ်းၽၢၼ်ၵႂႃႇ ၶတ်းၸႂ်ၵျူဝ်းၸႃးၵႂႃႇ ဢဝ် ဝႃႈၼႆၵေႃႈမႃး ၵေႃႈလႆႈမႃးၶတ်းၸႂ်ၵျူဝ်းၸႃး လွင်ႈသီႇလလႄႈ ၽႃႇဝၼႃႇ။ ၵူၺ်းၵႃႈ ၽႃႇဝၼႃႇၶဝ်ၼႆႉ ၶဝ်ႁဵတ်းသၢမ်တွၼ်ႈ 7 ဝၼ်း 7 ဝၼ်းလႆႈၵႂႃႇၽႃႇဝၼႃႇၼႂ်းလွႆ 7 ဝၼ်း ၽႃႇဝၼႃႇၶုၼ်ၵၢင်ၼမ်ႉ 7 ဝၼ်း ၵႂႃႇၽႃႇဝၼႃႇၵၢင်ပၢင်ႇယၢင်း ဢူဝ်ႈ ၵိၼ်မီးမႆႉ ၵိၼ်မီးၸွၵ်ႇ ၵိၼ်ယႂ်ႇယႂ်ႇ ဢဝ်ပဵၼ်ႁူဝ်ၶဝ်ႇၸိူဝ်းၼႆႉၵူၺ်း ၶိုၼ်းႁဵၼ်းပၢင်ႇၵၢင်ႇၵၢင်ႇ ၽႃႇဝၼႃႇၼႆႉ ၶဝ်ပီႈၼွင်ႉသၢမ်ၵေႃႉ ၵႂႃႇၽႃႇဝၼႃႇၸိူင်ႉၼႆယဝ်ႉၼေႃႈ။ ယဝ်ႉ ၵမ်းၼႆႉ ထိုင်မႃးတၢင်းပွၵ်ႈၼိုင်ႈ ၶဝ်ပီႈၼွင်ႉ ၽႃႇဝၼႃႇၼႂ်းႁိူၼ်းၼႂ်းလွႆ ဢူဝ်ႈ 7 ဝၼ်း ၵမ်းၼႆႉ ဢၼ်ၽႃႇဝၼႃႇၼၼ်ႉတႄႉ ၼွင်ႉပႃၶဝ်ၼၼ်ႉ ၽူဝ်ၸႂ်ၸပ်းၶမ်ၵႂႃႇ ပေႃးၶၢၼ်းႁွင်ႉၵေႃႈဝႃႈ ၶႂ်ႈႁၼ်ၶၢၼ်းဝႃႈ၊ ပေႃးသူႁွင်ႉဝႃႈ ၶႂ်ႈႁၼ်သူဝႃႈ၊ ပေႃးဝူဝ်းႁွင်ႉဝႃႈ ၶႂ်ႈႁၼ်ဝူဝ်းဝႃႈ။ ပေႃးမဵၼ်ႁွင်ႉထႅၼ်ႈမဵၼ်ဝႃႈ ပေႃးႁဵၼ်ႁွင်ႉထႅၼ်ႈႁဵၼ်ဝႃႈ ပေႃးႁွၼ်ႁွင်ႉထႅၼ်ႈႁွၼ်ဝႃႈ ထႅၼ်ႈၼႆႉတႄႉ တေၸပ်းၼေႃႈ။ ၵူၺ်းၵႃႈယဝ်ႉ ၵမ်းၼႆႉ ပူၼ်ႉ 7 ဝၼ်းယဝ်ႉ သမ်ႇမႃႇၽႃႇဝၼႃႇ ၵႂႃႇၸူးၼႂ်းပုင်ႇၵၢင်ၼမ်ႉ။ ၼႂ်းပုင်ႇၵၢင်ၼမ်ႉၼႆႉ ပီႈဢၢႆႈၵၢင်ၶဝ်ၼၼ်ႉၼႆႉ သမ်ႉယိၼ်းသဵင်ပႃဢႃႈ၊ သဵင်ပႃလူၺ်းၵၼ် လမ်းၵၼ် လႅၼ်ႈထႅပ်ႇၵၼ် လႅၼ်ႈထႅပ်ႇႁၢင်ၶဝ် လဵပ်ႈပႆလဵပ်ႈမႃး။ ပီႈဢၢႆႈၶဝ်သမ်ႉဝႃႈ ဢႃႈ ပႃၼႆႉ ဢၵျေႃႇဢေႈ၊ သဵင်ၶဝ်မႃး ပုပ်ႉပုပ်ႉ ပုပ်ႉပုပ်ႉ ၼႂ်းၼွင်လူၺ်းၼႆႉ ဢၵျၢင်ႉၶဝ်ဢေႈ။ တႃႇၶႂ်ႈႁၼ်ပႃလူင်လႃႈ တႄႉ ၼၼ်ႉလႄႈ တႃႇၶႂ်ႈပဵၼ်ၶုၼ်ၶဝ်လႃႈ ပႃၸိူဝ်းၼႆႉ တေဢၵျေႃႇၼႃႇ ၼႆ ဝႃႈၼႆၵေႃႈ ဢိင်ၵေႃႈ တေယဝ်ႉၵႂႃႇၼေႃႈ။ ၵမ်းၼႆႉ ဝၢႆးၼၼ်ႉ ယဝ်ႉ 7 ဝၼ်းၼႆႉလႄႈ သမ်ႇမႃႇၽႃႇဝၼႃႇ ၽႃႇဝၼႃႇ ၵေႃႈၸိုဝ်ႈၵၢင်ပၢင်ႇလူင်ဝႃႈ ပီႈဢၢႆႈလူင်ၶဝ်ၼၼ်ႉ သမ်ႉဝႃႈ ဢႃႈ ပၢင်ႇလူင်ၵေႃႈလႆႈၸႃႉၸႃႉဢေႈ ဝႃႈ သင်ဝႃႈပဵၼ်ၸၢင်ႉလူင်ၼႆ မၼ်းလႄႇၵႂႃႇ လႄႇၶိုၼ်းၼႆ ၵဝ်ထၢင်ႇတေၵတ်ႉၶႅၼ်ႇမႃး ယူႇယႃႈၵေႃႈဢွၵ်ႇ မႆႉၸွၵ်ႇၵေႃႈဢမ်ႇမီး ပဵၼ်ၸၢင်ႉလူင်ၼႆ မႃးပွႆႇ လႄႈ ပၢင်ႇၼၢဝ်ၼႆႉ မၼ်းလႆႈၵျေႃႇၵႃႈႁိုဝ်လႄႈ ၼႆ ဝႃႇသၼႃႇၶဝ်သမ်ႉပဵၼ်ၼၼ်။ ဢူဝ်ႈ ၵမ်းၼႆႉ ဢၼ်ၵေႃႈ ၽႃႇဝၼႃႇ ဢၼိၸ်ႉၸ မၼ်ႈၼႆႉ တုၵ်ႉၶ သင်ႇၶႃႇ ဢၼတ်ႉတ ဢမ်ႇလႆႈမီးၵႅၼ်ႇ ၶဝ်လႆႈပူၼ်ႉသေလႄႈ သင်ႇၶႃႇရဝတ်ႉတုၵ်ႉၶ ႁုပ်ႈၸႂ်လႆႈ ၵႂႃႇႁုပ်ႈၸႂ်လႆႈ ၶဝ်ၶႂ်ႈႁဵတ်းၶႂ်ႈပဵၼ်ဝႆႉလႄႈ ၽွမ်ႉၵၼ်တၢႆပႅတ်ႈလႄႈ ၶဝ်ၵမ်းၼႆႉ ၶိုၼ်းတၢႆယဝ်ႉ ၵမ်းၼႆႉ ယႃႇလူၶဝ်ၵေႃႈ တၢႆပဵၼ်ၸၢင်ႉတႄႉ။ တႃႇတေပေႃးလိၵ်ႈလၢတ်ႈ ပေႃးလိၵ်ႈလၢတ်ႈယဝ်ႉ ၵႂၢမ်းၼေႃႈ ၶႂ်ႈလႆႈၵဵပ်းၵႂၢမ်းတွင်းဝႆႉၼႃႇ ၸႂ် ၵွႆးၵႃႈ လေႃးလႄႈ ၽႃႇဝၼႃႇ ၵမ်ႇမထၢၼ်း ၸီႇဢၽျၢၼ်ႇ လူင်လၢင် ၼႂ်းႁဵတ်ႇၽေႇ ပၢင်ႁႃႇ တၢၼ်ႇႁွမ်တၢင်းတၢၼ်ႇ ဢၶၢၼ်ႇ မိူဝ်းထုင်ႉ မိူဝ်းထွမ်ႇဝဵင်း မိူဝ်းထုင်ႉ မိူဝ်းထွမ်ႇ ၼႂ်းပႃႇၶၢၼ်ႇ ၶိင်ႇဝၼ်းၼႂ် ၽူဝ်မၢၵ်ႈၼႆၼေႃႈ။ ႁဵတ်းဢၼ်လႂ်ၵေႃႈ ၸႂ်ၸပ်းဢၼ်ၼၼ်ႉ ၶၼ်ၶၼ်ဝႆးဝႆးၼေႃႈ ၶၼ်ဝၼ်းၼႂ်တွင်းၵႂႃႇ ဢၼ်ႁဝ်းဢၼိၸ်ႉၸ တုၵ်ႉၶ ဢၼတ်ႉတ ပုၵ်ႉၸႂ်လႆႈ သမ်ႉဝႃႈပုၵ်ႉၸႂ်လႆႈ ဢၼ်ၼႆႉၼႃႇ ဢူဝ်ႈ မိူဝ်ႈၼႃႈပၢၼ်ၽူႈပွၵ်ႈၼၼ်ႉ ဝႃႈၸေႇၶျႃႇ ၽႂ်ၸႂ်လႄႈတွင်း ၶေႃးမိုဝ်းၼွၼ်းၸွင်ႇ ၶေႃးမိုဝ်းႁူၵ်းၸၢင်ႉ ၵမ်ၵႂၢင်ႈၼၼ်ႉ ၼႆႉ တၵႃႇယိင်းၸၢႆးၼၼ်ႉ ၼၢႆးပႃႇပူႇႁဝ်းၶဝ်ၵေႃႈ ႁဝ်းႁႃးၶႃႈ တၵႃႇၸႃႉ လႆႈၵမ်သိၼ်ၼွၼ်းၸွင်ႇၼႆႉ မၼ်း ပေႃးဝႃႈႁဝ်း ယိပ်းမၼ်းပၼ်ၵႅၼ်ႇၸႂ်ႁဝ်းၼႆႉ မၼ်းၵႆႉပဵၼ်ၼႃႇ မၼ်းၵႆႉဝၢင်းဝီႈဝၢင်းပိူဝ်ႈ ယၢမ်းမိူဝ်ႈၸႂ်ႁဝ်းၵႆႉလွင်ႈလွင်ႈလႄႈလႄႈ ၵႆႉမီးၼႃႇ။ မၢင်ပွၵ်ႈၼႆႉ ပေႃးဝႃႈႁဝ်းမိူဝ်းၼွၼ်းၸွင်ႇသွၵ်ႈၵႄႇၼႆ ၶႅၼ်းၵွင်ႈမွၵ်ႇသႃႇတွင်ယူႇ မႃးၽႅဝ်ၸွင်ႇဢႃႈ ၽိူဝ်ႇမႃးသွၵ်ႈၵႄႇ ၶမ်ႈမႃးၵေႃႈ မႃးသမ်ႉၶုၵ်းၸႂ်လႆႈ ဢုၵ်ႉၸႃႇတီႈၸဵမ် ပေႃးလႆႈသိမ်းလီ ၶီႇၸႂ်ၵူဝ်ၵူၼ်းမိူဝ်းႁၼ်ဢေႈ ၵူဝ်ဢၢႆႈၼႆႉႁၼ်ၵူၺ်း ၵူဝ်ဢီႈၼၼ်ႉႁၼ်ၵူၺ်း ၵူဝ်ပဵၼ်မႄႈယိင်း ၵူဝ်မႃး ၵူဝ်ဢူႈၶဝ်ႁၼ်ၵူၺ်း လႄႈၵေႃႈ ၵေႃႈလႆႈဝႆႉၶႅမ်ႉ ပေႃးၶဝ်ႁၼ်ၶဝ်လဵဝ်ၵႂႃႇ ဢၼ်တီႈဝႃႈ ၸႂ်ၸပ်းၸႂ်ၸွႆး ဝၢင်းႁူဝ်တင်းၶိုၼ်း ၼွၼ်းၵေႃႈဢမ်ႇလပ်း သင်ဝႃႈၸႂ်ၸပ်း ဢၼ်ပဵၼ်ၽႃႇဝၼႃႇတိထၢၼ်ႇ လႆႈလီဝႆႈလီၵေႃႈ ၸႂ်သီသူ လုၵ်ႈလၢင်းႁၼ် ဢုၵ်ႉၸႃႇတီႈၸေးလႄႈ ၵၼ်ႉၶုၼ်လုၵ်ႉၶုၼ်ၼွၼ်းၵူၺ်း ၵူၺ်းမိူဝ်းလႅင်း ဢၼ်ၼၼ်ႉမၼ်းၵႆႉပဵၼ်ၼေႃႈ။ ယဝ်ႉ ၵမ်းၼႆႉ မၢင်ၵေႃႉ သမ်ႉ ၶုၼ်ၼွၼ်းၵျွင်းၼေႃႈ မိူဝ်ႈမႃးၼွၼ်းၵျွင်းၵျွင်းၼႆႉ ပႆႇတၼ်းၶုၵ်းၸႂ်လႆႈသင် သႂ်ႇၶမ်းမႃး ၶုၵ်းၸႂ်လႆႈၸွႆႈ ၶုၵ်းၸႂ်လႆႈၸေး ၵမ်းၼႆႉ ပဵၼ်မိူဝ်ႈႁဵတ်းၵေႃႉၼၢႆးၶဝ်ဢေႈ ၶဝ်မႆႈၵေႃႉမႄႈၼၢင်းၶဝ်ဢေႈ ၶဝ်တေမႆႈၵေႃႉမႄႈၸၢႆးၶဝ်ဢေႈ ထၢင်ႇၼၢႆးၶဝ်မိူဝ်းတႄႉလီ ၵေႃႈၵူဝ်ပိူၼ်ႈမိူဝ်းၼွၼ်းၵွႆးၶဝ်ႁိုဝ် ၵေႃႉၼႆႉတေမိူဝ်းလဵၼ်ႈယူႇ ၵေႃႉၼႆႉတေမိူဝ်းလဵၼ်ႈယူႇ ၸႂ်ၸပ်း ၼႆႉၵေႃႈၼွၼ်းလပ်း ၵေႃႈမိူဝ်းလဵၼ်ႈသေ မၢင်ၵေႃႉၵေႃႈ သမ်ႉပဵၼ်မႄႈယိင်းၼေႃႈ ပႃးၵွင်ႈမွၵ်ႇသႃႇတွင်ႇၼႆႉ မိူဝ်းၼွၼ်းၵျွင်း ၽိူဝ်ႇၶမ်ႈမႃး ၸဵၼ်းၸႃး ဢူၺ်းၸၢႆးၶဝ်တေလႄႇ ၽႂ်ၶမ်ႈၼႆဢေႈ ဢူၺ်းၸၢႆးၶဝ်တေၵႂႃႇလႄႇ ၵႃႈလႂ်ၶမ်ႈၼႆဢေႈ ၶႅမ်ႉၼႆၵေႃႈ လုၵ်ႈဢွၼ်ႇႁိုဝ် ၶႅမ်ႉတူၺ်းလုၵ်ႈဢွၼ်ႇႁိုဝ် ဢဝ် ၵေႃႈမီးလွင်ႈတၢင်းၵႆလႄႈ ၵေႃႈမႃးသွၵ်ႈပဵၼ်ၼၼ်ႉ တေႁိုဝ်ႁႂ်ႈၵႂၢႆး ဝႃႈလႃႈ ၶႅမ်ႉႁဵတ်းၶဝ်ႁႂ်ႈၽၵ်းလဵင်ႉလုၵ်ႈဢွၼ်ႇယူႇ ယူႇၼၼ်ႉ မၼ်းၵႆႉလႆႈငိုၼ်းႁွင်ႇၼႆႉ မၼ်းၵႆႉလႆႈငိုၼ်းၸၢၼ်းၼႆႉ မၼ်းၵႆႉလႆႈငိုၼ်းတူၵ်းၼႆႉ မၼ်းၵႆႉမူၵ်းငိုၼ်းဢွၵ်ႇ ၵႂၢႆးၶႄႇ ဢူၼ်ႈလႆႈၸႂ်ႁဝ်း တၢင်းၵိုတ်းၶိုၼ်း ဝႃႈၵေႃႈ လပ်းတဵမ်တဵမ်ၼေႃႈ။ ၵူၼ်းႁဝ်းတႄႉ ပဵၼ်လႆႈ ၵူၼ်းၸွၵ်း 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 ပဵၼ်လႄႈ ၵႃႈလႃႈႁွင်ႈ ၼေႃႈ မၢင်ၵေႃႉမၢင်ၶႃ ႁဝ်းတႃႇမိူဝ်းၼွၼ်းၵျွင်း ပႃးၵေႃႈ မွၵ်ႇသႃႇတွင်ႇၵေႃႈၼေႃႈ ၶမ်ႈမႃး တၢင်းၵႆႇဢူဝ်း ၶဝ်ႈၼႃး ပိူၼ်ႈမႃး ၶဝ်ႈသူၼ် ၵႆႉၶဝ်ႈႁႆႈ ၵူဝ်ပိူၼ်ႈလႆႈမႃး ၵူဝ်ပိူၼ်ႈလႆႈဢဝ် ၵူဝ်ပေႃး ၼၼ်ႉၵေႃႈ ၵူဝ်ပိူၼ်ႈၵေႃႈ ၵူဝ်ပေႃးပိူၼ်ႈမႃးၶဝ်ႈသူၼ်ႁဝ်း ၼၼ်ႉၵေႃႈ ၵူဝ်ပေႃးၶဝ်ႈသူၼ်ပိူၼ်ႈ ၼၼ်ႉၵေႃႈ ၵႆႉပိူၼ်ႈမႃးၶဝ်ႈၼႃးႁဝ်း ၼၼ်ႉၵေႃႈ ၵႆႉၵႂႃႇၶဝ်ႈၼႃးပိူၼ်ႈ ၼႆၵေႃႈ မႆႈၸႂ်ထႅင်ႈၵမ်း တီႈၵူၼ်းၵႆႉၵမ်း ၼႆႉၼေႃႈ ၶဝ်ဢႅမ်ႇတိတ်းၵႂႃႇတၢင်းၼႆႉၼေႃႈ။ ၼႆႉ တြႃးၼၼ်ႉ မၼ်းၸႂ်ႈဝႃႈၼၼ်ၸႃႉ ႁဝ်းႁဵတ်းဢၼ်လႂ် ႁႂ်ႈၸႂ်ၵပ်းဢၼ်ၼၼ်ႉ ႁဵတ်းဝႃႈ ႁဝ်းၵေႃႈ သတိဝီႇရိယ တူဝ်ၸႂ်ႁဝ်းလီလီ ၼႆၼေႃႈ။ ၼႆႉ ၸူးၶဝ် ပီႈၼွင်ႉသၢမ်ၵေႃႉၼႆႉ ၵႂႃႇၽႃႇဝၼႃႇ တႄႉတႄႉဝႃႈဝႃႈ ဢူႈမႄႈၶဝ်သင်ႇသွၼ်ဝႆႉၼႆ ဢၼိၵ်ႉၸ မၼ်းပဵၼ်တုၵ်ႉၶသင်ႇၶႃႇ ဢၼတ်ႉတ ပီႈၼွင်ႉ မီးၸႂ်ၼမ်ႉၶုၵ်းလႄႈ ၼႃႇ ၶုၵ်းလႄႈ ၶႂ်ႈပဵၼ်ပႃလူင်ဝႃႈ ၶႂ်ႈပဵၼ်ငိူဝ်ႈလႄႈ ဢပျေႃႇၼႃႇဝႃႈ ပဵၼ်ၸႂ်ၼမ်ႉၶုၵ်းဝႃႈ ၶႂ်ႈၸၢင်ႈႁႂ်ႈလဵင်ႉ တူၼ်ႈသၢမ်ပႃမႃး တူၺ်း မၼ်းၸႂ်ႈလႃႈ ၸႂ်ႈလႃႈ ၵွႆးၵႃႈ ၼွင်ႉပၢႆႇၶဝ် ပႅပ်ႇပဵၼ်ၼင်ႇၵဝ်ႇၼႆ မႃးတေႃႇတႅၵ်ႇၶႆႈၸႅင်ႈ ၵွပ်ႈပိူဝ်ႈမၼ်းႁႅၼ်းတူဝ်သုၼ်ႇၸိူင်ႉၸိူင်ႉၼႆ ၵမ်းၼႆႉ တေႃႇမႃးၶိုၼ်း ယူႇလၢႆၵႆၸၢၵ်ႈဝၢၼ်ႈၼႂ်း ၶိင်ႇတိူဝ်းမိူင်းၶမ်း လႅၼ်မိူင်းပႃႇရႃႇၼသီႇ တီႈၼႆႈ မၼ်းမီးဝၢၼ်ႈပီႈၼွင်ႉမူႇသိူဝ်းဝႃႈ ၵမ်းၼႆႉ မၼ်းတေၵႂႃႇတႆႇမူႇသိူဝ်းၵႃႈ မၼ်းႁႅၼ်းတူဝ်ၸိူင်ႉၼႆ ၵေႃႈမူႇသိူဝ်းၼႆႉ သွၵ်ႈပဵၼ်လူး ငၢႆႈလႄႈ လႆႈၸိုင် လင်ဝႆႉၼႃႈ ဢၢႆႈႁွမ်ပႃးၼမ်ၵေႃႈ ဝူင်ႈသမ်ႉဝႃႈ ဢၢႆႈႁွမ်ပႃးၼမ်ၵေႃႈ ၸၢင်ႈၶမ်းၵီႈလွၵ်ႇ ၵီႈမွၵ်ႇ ၵမ်းမႃးၼႆႉ ၸိူင်ႉၼႆ ၶႂ်ႈၶိုၼ်းၼွင်ႉ ၼႃႈၵၢတ်ႇလႅၵ်ႈ ပဵၼ်လုၵ်ႈၶဝ်ပူႇလၢၼ် တႄႉလႄႈ ဢူႈဢွၵ်ႇၼႄပျႃး ၵွပ်ႈပိူဝ်ႈ ၸၢတ်ႈၵွၼ်ႇဢွၼ်ၼႃႈ ၽဝၸၢတ်ႈၵဝ်ႇဢၼ်ၼၼ်ႉဝႃႈ ၶႂ်ႈလႆႈႁၼ် ၶႂ်ႈႁၼ်တူဝ်ပိူၼ်ႈၽြႃး တင်းသဵင်ႈသုတ်းၶွင်ဝႆႈၸေး ၸႃႉၼႆႉ ၸွင်ႇလႆႈမႃးပဵၼ်ၼႃႈတၢင်းၸိူဝ်းၶဝ် မူဝ်းဝႃႈၸိူဝ်းယူႇဝႆႉၸေး ပိူၼ်ႈတၢင်းၼၼ်ႉယဝ်ႉ ၼႆဝႃႈ မီးၸိူဝ်းဝႃႈၼိုင်ႈ ယၢင်ႇႁိူၼ်းတီႈ 50 ပၢႆ ယၢင်ႇႁိူၼ်းတီႈ 50 ပၢႆ မီးၸိူဝ်းဝႃႈၼၼ်ႉၵေႃႈ ဢမ်ႇတွၼ်ႉၵိၼ်ၽၵ်းၶဵဝ်ၵေႃႈ ဢမ်ႇတွၼ်ႉလႆႈၵိၼ်ၼေႃႇၵိၼ်ၼၢင်းၵေႃႈ ၵိၼ်ၼိူဝ်ႉၵိၼ်ၼင် မၢင်ၸၵ်း ယိုဝ်းၵေႃႈၸၵ်း ၶၼ်ၵေႃႈမႅၼ်ႈ လႅၼ်ႈၵေႃႈဝႆး ၵွင်ႈၶဝ်ၵေႃႈ ၵွင်ႈပဵၼ်ၾႆးၼၼ်ႉ ဝႃႈၼႆၵေႃႈလႆႈၵႃႈ ၼၼ်ႉၼေႃႈ ၵေႃႈလႆႈယိုဝ်းသၢႆၵေႃႈတၢႆဢႃႈ ၵွင်ႈၵျႃႉတႄႉတႄႉၵေႃႈ ပၼ်မူႇၸိူဝ်းၼႆႉ ဝႃႈၼၼ်ၵေႃႈလႆႈ ယဝ်ႉ ၶၼ်မီးမူႇၸိူဝ်းသွင်ၵေႃႉၽူဝ်မေးဝႃႈ မူႇၸိူဝ်းသွင်ၵေႃႉၽူဝ်မေးၼႆႉ ၸိုဝ်ႈမၼ်းဝႃႈႁိုဝ်ၼႆၼႆႉ ပေႃးဢမ်ႇလၢတ်ႈၸိုဝ်ႈမူႇၸိူဝ်းမၼ်းၵေႃႈ ထၢမ်ႁူႉၼေႃႈ။ ၵႃႈဢၼ်ပဵၼ်ၸိုဝ်ႈၽူဝ်မၼ်း ႁွင်ႉၸိုဝ်ႈၸႃႇလေႃးဝႃႈ ၸိုဝ်ႈၸႃႇလေႃး။ ၸိုဝ်ႈမေးမၼ်းၼၼ်ႉ ႁွင်ႉဝႃႈ ဢီႇၼႃႇၶႄႇဝႃႈ ဢီႇၼႃႇၶႄႇဝႃႈၼႆ။ ၸိုဝ်ႈမေးမၼ်း ဢီႇၼႃႇၶႄႇ၊ ၸိုဝ်ႈၽူဝ်မၼ်း ဢီႇၸႃႇလေႃး။ ဢေႃႈ ဢၢႆႈၸႃႇလေႃး။ ယၢမ်းမူႇၸိူဝ်းၵေႃႈ ၵိၼ်လင်ၸူင်ၵၢင်ၼႆႉ ၽၢၼ်ႇပလၢမ်းဢၼ်ၼႃႈတွၼ်ႈတဝ်ႈ ဝႃႈပိူဝ်ႈတီႈယူႇသႃႇရဝၼ်း တၢင်းႁဝ်းဝႆႉၸဵမ်ၵဝ်ႇပၢၼ်သိူၼ်း မူႇၸိူဝ်းၸႃႇလေႃးၵေႃႈ ပိူဝ်ႈတႆးၼႃႈ တႆးၼႃႈၶႄႇ သွင်ၶႃပဵၼ်မူႇ ပဵၼ်ၽူဝ်ပဵၼ်မေး ပဵၼ်မဝ်ႇၵၼ်ယဝ်ႉ ဝႆႉၵႃႈ တီႈဝႃႈၸႃႇလေႃးၼႆႉ ပေႃးမီးၵေႃႈ ၵႃႈလႆႈႁႃၵိၼ်ၼေႃႈ။ ၵူၺ်းၼႃႇ ၼႆႉ ပႆႇဝႃႈ မူႇၸိူဝ်း သွင်ၵေႃႉၽူဝ်မေးၵူၺ်း ႁဝ်းယင်းၸၢင်ႈပဵၼ်ၵႆႉပဵၼ်ၸႃႇလေႃး။ ၵမ်းလေႃႇမၼ်းၵေႃႈ ၵမ်းလေႃႇမၼ်းဢွၵ်ႇ ၵမ်းလေႃႇၵူႈပီ ၵမ်းလေႃႇၵူႈၼွင်ႉဢႃႈ။ ၵမ်းၼႆႉၵေႃႈ ႁဝ်းၵေႃႈပဵၼ်ၸႃႇလေႃးဝႆႉၵေႃႈ ႁဝ်းၵေႃႈ ပဵၼ်ဢၼ်ၼႆႉ ႁႃၵိၼ်ၵႆႉပဵၼ် ၵမ်းၼႆႉ ယူႇ ၼၼ်ႉၼႆႉ ၶႃၽူဝ်မေးၼႆႉ ပေႃးဝႃႈ ၵႃႈၼမ်ႉၵေႃႈ ဢမ်ႇလႆႈပႃ ၵႃႈၼမ်ႉၵေႃႈ ဢမ်ႇလႆႈႁွႆ ၶိုၼ်ႈလွႆၵေႃႈ ဢမ်ႇလႆႈတဝ်ႇ ၶဝ်ႈလဝ်ႈၵေႃႈ ဢမ်ႇလႆႈလႅင်း ၶႃၽူဝ်မေးၼႆႉ တိုၼ်းႁႃၵိၼ်ၵႅၼ်ႇဢႃႈ ၵႃႈၸွမ်းပီႈၸွမ်းၼွင်ႉၵေႃႈ ဢမ်ႇလႆႈ ပေႃးၶၢမ်ႇၵႂႃႇၼႆ ပိူၼ်ႈလႆႈၵၢင်လႆႈၽၢၼ်းဝႃႈ ပိူၼ်ႈလႆႈမူလႆႈမီဝႃႈ ပေႃးၶႃၵႂႃႇ ပေႃးၼႆ တေလွတ်ႈလီလီ ဢီႈသင်ၵေႃႈ တိုၼ်းလႆႈ ပေႃးၶႃၵႂႃႇၸွမ်းပိူၼ်ႈ လမ်းပၢင်လမ်းၽၢၼ်းၵေႃႈ ဢမ်ႇလႆႈ ၽူဝ်မၼ်းၵႂႃႇၸွမ်းပိူၼ်ႈၵေႃႈ ဢမ်ႇလႆႈ မေးမၼ်းၵႂႃႇၸွမ်းပိူၼ်ႈၵေႃႈ ဢမ်ႇလႆႈ မေးမၼ်းၵႂႃႇၸွမ်းပိူၼ်ႈ ႁႃပႃၵေႃႈ ဢမ်ႇၺႃး ၽူဝ်ၵႂႃႇၶိုၼ်ႈလွႆလႃး ၶဝ်ႈပႃႇၶႃးပႃႇႁူၵ်းၵေႃႈ တိုၼ်းလႆႈၵၢင်လႆႈၽၢၼ်း ပိူၼ်ႈၵေႃႈဝႃႈၶႃႈၼေႃႈ။ ၼႆဝႃႈ ယႃႇပေၵႂႃႇၸွမ်းႁဝ်းလႃႈ ဢၢႆႈၸႃႇလေႃး ၼႆဝႃႈ။ ၸဝ်ႈမႂ်းႁေႃႈ သမ်ႉဢွၵ်ႇတၢင်းမႂ်း၊ ၸဝ်ႈမႂ်းပႂ်ႉ ယိုဝ်းသမ်ႉၸပ်း ၵုၼ်ႇသုလၵ်းဝႆႉ။ ၵေႃႈဝႃႈ လွတ်ႈတၢင်းမႂ်းဝႆႉ ႁၼ်လၢႆလၢႆ ယႂ်ႇၵႃႈလႃႈ။ ဢမ်ႇပဵၼ်သင် သမ်ႉသင် ၼင်ႁႂ်ႈၵၼ်မႂ်း ၵမ်းသွင်သၢမ်ၼိဝ်ႉ။ ၵေႃႈဝႃႈ ၼင်မႂ်းၵၼ်မႂ်းၵိၼ်ယူႇ။ တေၵေႃႈ မီးယိင်ႈၵၼ်ဝႃႈ ၵၢၼ်ၶီႈၵႂႃႇၸွမ်းႁဝ်းလႃႈ။ ဢီႇၼႃႇၶႄႇၼႆဝႃႈ ပေႃးၵႂႃႇၼႆ ၵႂႃႇတႄႉ သူၼႆႉ မၼ်းလႆႈၵိၼ်ၼေႃႈ။ ၵူၺ်းမႃးၵိၼ်ၵေႃႈ ၺႃးပႃ ၵႂႃႇၵူၺ်း သွင်ႁိူဝ်းၵေႃႈ ၺႃးၽူႈ။ ၼၼ်ႉလႄႈ ၵေႃႈသူၸဝ်ႈၸွမ်းႁဝ်းၼႆလႄႈ လႄႈၵေႃႈ ၸွမ်းပိူၼ်ႈ လႄႈ ၸူးဢဝ်ပဵၼ် ၵူၼ်းမီးသီႇၼႆႉ။ ဢဝ်မူႇၸိူဝ်း မီးသီႇၼႆႉ ၼႆႉ ၵႂႃႇၸွမ်းပိူၼ်ႈတႄႉ ၵူၺ်းၵႃႈ ပိူၼ်ႈႁႃၵိၼ်လႆႈယူႇယဝ်ႉ။ ၵမ်းၼႆႉ သမ်ႉပႃးၸၢၵ်ႈၵေႃႈ ၵမ်းၼႆႉ ၶႂ်ႈဢဝ်တူဝ်ၶိုၼ်ႈၸီႉဝႆႉ ၵမ်းၼႆႉ သမ်ႉမႃးတႄႇပဵၼ်လုၵ်ႈၶႃၶဝ်ၼႆႉ မႃးတႄႇပဵၼ်လုၵ်ႈတီႈၼႆႈ မၼ်းဝႆႉၵေႃႈ ၶဝ်ႈဝၢင်းတွင်ႉသၼ်ႇထေႇပႃႇမၼ်း ၵွပ်ႈပိူဝ်ႈမုၼ်သႅင်ၶမ်းလႅင် ဢလွင်းၵမ်ႇမုၼ်သၼ်ႇယႂ်ႇၵႂၢင်ႈ လူင်းတႄႇၵၢင်တီႈၽႃႇပၢင်ႇ ယၢမ်းမၼ်းဢၼ်ၼၼ်ႉ ပဵၼ်ၶုၼ်လီၸွမ်ၸၢႆးၵေႃႈ ယွတ်ႈမုၼ်ၶမ်းသမ်ႇၽႃႇ ၸၢတ်ႈၵွၼ်ႇၵိၼ်ၼွင်ႉပၢႆ ၵူၺ်းလႄႈ ၶႅၼ်းၶႃႈ တဝႃႈဝႆႉတီႈ ၼၢင်းၼၢႆး ၸင်ႇလႆႈလူင်းၵႄႇဝၢင်းတွင်းၼႆႉ ၼႃႈၶေႇ တေၼႃႇဝႃႈၶေႇ ၸႂ်ယၢမ်းၼၼ်ႉ ပၢၼ်ၼႃႈပဵၼ်ၼၢႆးၼႃႈၶေႇ ၵႅၼ်ႇၼွၼ်းၽၼ်းလၢၵ်ႇထိင်းၼႆႉ ၼၢႆးၼႃႈၶေႇ ၶႃႈၼေႃႈ မႄႈၼေႃႈ လႄႈ ၽၼ်ႁၼ်ၸိူင်ႉၼႆလႄႈ ၽၼ်ႁၼ်ၵွင်ငိုၼ်းၵွင်ၶမ်းလူင် တူၼ်ႈႁူဝ်ဝႃႈ ဢဝ်ၵႂႃႇၸၢႆႇၵေႃႈဢမ်ႇလႆႈ ဢမ်ႇဢဝ်ၵႂႃႇၸၢႆႇၵေႃႈဢမ်ႇလႆႈၸၢႆႇဝႃႈ။ ၽၼ်ႁၼ်ၵွင်ၶူဝ်းလူင် တူၼ်ႈႁူဝ်ဝႃႈ ဢဝ်ၼိုင်ႈၵေႃႈဢမ်ႇထုၵ်ႇဝႃႈ။ ၵမ်းၼႆႉ မိူဝ်ႈလဵဝ်မႃး ၶႂ်ႈထိုင်ၽူဝ်မၼ်းၼႆႉ ၼႃႈၶေႇၼၼ်ႉ ဝႃႈ ၼႆဝႃႈ ၶမ်ႈဝႃးဢဝ်မၼ်းၽၼ်ၼႆႉ သူၶႂ်ႈႁူႉ ၽၼ်ႁၼ်ၵွင်ငိုၼ်းၵွင်ၶမ်းလူင် တူၼ်ႈႁူဝ်ၵေႃႈဢမ်ႇလႆႈၸၢႆႇ ၽၼ်ႁၼ်လႄႈ ၵွင်ၶူဝ်းလူင် တူၼ်ႈႁူဝ်ၵေႃႈဢမ်ႇလႆႈၼိုင်ႈ။ ဢၼ်ၼႆႉ မၼ်းပဵၼ်ၼင်ႇႁိုဝ် သူဝႃႈၼႆဝႃႈ ၵူၼ်းပဵၼ်ၼင်ႇႁိုဝ်ၼႆၼေႃႈ။ ၽႃႇၵူၼ်းၼႆႉၵေႃႈ ထၢမ်ၵၼ်ၵႂႃႇ သင်ၼႆၵေႃႈ မူႇၸိူဝ်းၵေႃႈ တေႁၢမ်ႈၵူႈလူး ၵေႃႈဝႃႈ တြႃးဝႃႈ ၶဝ်ထၢမ်ၵၼ်ၼႆၵေႃႈ ၼၼ်ႉၼႃႇ ႁဵတ်းၼၼ်လႄႈ ပဵၼ်သင်ၼႆဝႃႈ ပေႃးလႆႈၽၼ်ၵႂႃႇ ဝႃႈၼႆလႄႈ မုၼ်ၼၢၼ်းၼၢႆး ၼၢၼ်းမီးမၼ်းဢမ်ႇမႃးၼႃႇမႆႈ ပေႃးဝႃႈမႃးယဝ်ႉ ၼၢင်းဝၢၼ်ႈၶဝ်လႆႈႁႃၵိၼ်ၼၼ်ႉၵေႃႈ လႆႈၵိၼ်ၵူႈမိူဝ်ႈ လႆႈၵိၼ် ၶုတ်းလိၼ်ၵေႃႈ ၺႃးၶုတ်း ၶုတ်းလိၼ်ၵေႃႈ ၺႃးမႅင်းမၼ်း ၶိုၼ်ႈလႆႈတၢင်းၵေႃႈ ၺႃးမီးၺႃးတၢင်း ဢူဝ်း ၵႃႈၵေႃႈ တိုၼ်းလႆႈလႆႈဢႃႈ တူဝ်လွင်ႈမႃး တေလႆႈဝၢၼ်ႈၶဝ်ၼႆႉဢႃႈ ၼႆႉ ဢီႈလူၺ်ႈၵေႃႈဢမ်ႇလႆႈ ဢီႈလူၺ်ႈၵေႃႈဢမ်ႇလႆႈ ၶဝ်ႈႁႃႉ ၶဝ်ႈလူၺ်ႈၵေႃႈဢမ်ႇလႆႈၸဝ်ႈ ၶဝ်ႈလဝ်ႈၵေႃႈဢမ်ႇလႆႈလႅင်း ႁဵၼ်းတူၺ်းၵေႃႈ ဢမ်ႇႁူႉၶိုၼ်ႈ ဢမ်ႇႁူႉမူတ်း ၵႂႃႇၽုတ်းၵႂႃႇၽုတ်းၵေႃႈ ဢမ်ႇႁူႉဢူၼ်ႈ ပေႃးၵႂႃႇႁႃပႃ ႁႂ်ႈဝႆႉမူၼ်ႈၵိၼ်ယူႇ ပေႃးၵုၼ်းမႃးၵိၼ်ၼၼ်ႉ မႃးတေႃႇလၢႆလၢႆ ၵႂႃႇမိူဝ်ႈလႂ် ဢမ်ႇလႆႈမႃးၵေႃႈ ၵႂႃႇၶွင်မိူဝ်ႈလႂ် ဢမ်ႇလႆႈမႃးႁႂ်ႈၶဝ် ၶဝ်ႈလဝ်ႈၶဝ်ႈလူၺ်ႈၵႂႃႇၵေႃႈ ၺႃးသင် မၢင်ၶိုၼ်းၵေႃႈ တေလႆႈၵူႈယုင်ႈ ၶိုၼ်းၵူႈၶိုၼ်းၵေႃႈ တေလႆႈဝႆႉ မၢင်ပွၵ်ႈၵေႃႈလႆႈငေႃႇ မၢင်ပွၵ်ႈၵေႃႈ ၵႂႃႇသင်ႇၵေႃႈ ၽၵ်းယီႈၽၵ်းႁိူဝ်ႈ မၢင်ပွၵ်ႈၵေႃႈ လႆႈၽၵ်းလၢင်း ဢူဝ်း ၵႂႃႇတၢင်းၼၼ်ႉ ၵူႈၵေႃႈ လႆႈၽၵ်းႁိူဝ်ႈၽၵ်းလိူၼ်း မႃး ဢၼ်ၶႅဝ်လႆႈတဝ်ႈမႃးဝႆႉ တဝ်ႈၼၼ်ႉ ဢၼ်ၶႅဝ် ၶဝ်ဝႆႉၵၢၼ်ၶႅဝ် ယၢမ်းၶဝ်ၶႅဝ်ၵွင် ၶိုၼ်ႈၵွင်ၵၢၼ်ၶႅဝ် ၶႅၼ်းယၢႆး ၸင်ႇၵမ်းၼႆႉ လႆႈၶီႈမိူဝ်ႈ လူဝ်ႇ မူႇသူႇဝႃႈၼၼ်ႉ ၵေႃႈယွမ်းတႄႉ ၵေႃႈ ၶဝ်ႈၶမ်ၽေႃး ၶဝ်ႈၵေႃႈၵိၼ်ၶဝ်ႈၶမ်ၽေႃး လႆႈၵိၼ်လိူင်ႈ လႆႈၵိၼ်တၵ်း ၼွၼ်းၵေႃႈဢမ်ႇလပ်း ၵိၼ်ၵေႃႈဢမ်ႇဝၢၼ် ႁဵတ်းၵၢၼ်ၵေႃႈဢူၼ်ႈ ၵႃႈလႄႈၶိုၼ်ႈလႄႈၶိုၼ်ႈ ၵႃႈလႄႈလၢႆလၢႆ ၼႆယဝ်ႉ သင်ပႃးလႆႈသိပ်းဢူၼ်ႈမႃး လႆႈ ၵမ်းၼႆႉ သင်လႆႈ မႃးထႅင်ႈႁူႉ ႁႃႈႁူၵ်းၸဵတ်းပိူၼ်ႈမႃး ၵူႈႁႃႈႁၢင်ႈၵေႃႈ ဢမ်ႇလႆႈႁၢင်ႈ ၶူပ်ႇ ဢၼ်ၼၼ်ႉ ၵိူတ်ႇမႃး ၶူပ်ႇၵေႃႈ တေလႆႈၼႃႇ လႆႈၸဵတ်းပိူၼ်ႈၼၼ်ႉၼႃႇ။ ၵမ်းၼႆႉ ၶဝ်သမ်ႉမႃးဢုပ်ႇၵၼ်ဝႃႈ မႃးဢုပ်ႇၵၼ်ၼႃႇ ၸိူင်ႉႁိုဝ် ဝၢၼ်ႈႁဝ်းၼႆႉ ပႄႉႁႅင်ႈ ႁႃၵိၼ်သင်ၵေႃႈ ဢမ်ႇလႆႈလႃးလႃး ၶဝ်ႈလႆႈလႃးၵေႃႈ လုတ်ႈမႃးႁွႆ ၺႅဝ်းပုင်ႇ လုတ်ႈႁွႆ ၺႅဝ်းပုင်ႇတဝ်ႇ ပေႃးဝႃႈမူၼ်ႈၼႃႇ ၶဝ်ႈၼႂ်းဝေႇၼႃႇ ဢဝ်ယင်းပဵၼ်လုၵ်ႈတူႇလႅၼ် ၵေႃႈပဵၼ်တူဝ်ဢွၼ်ႇ ႁူဝ်ႁွၼ်ဢွၼ်ႇ ဢဝ်လႆႈၺႃး တဵၼ်းၼင်ႇလၢပ်ႈသၢၵ်ႈၶဝ်လႃးလႃး ႁႃတၢင်းႁူဝ်ၵၢင်ပၢင်တႆး တတ်းၶၢႆယီႈယႃႈယိူင်း တင်းဢၼ်ၵႆၵႆ ႁၢၼ်မႃးၵိၼ်မိူဝ်ႈ ႁဝ်းတေႁိုဝ်ၼေႃႈ ၼေႃႈဝႃႈ ႁဝ်းတေၵႂႃႇတူင်ႇမႃးလီမႃးလႃး ၸူးဢၼ်လႆႈမႃး ပီၼိုင်ႈ သင်ပေႃးပၢႆမႃး ဢေႇဢေႇဢေႇၼႆ ဢမ်ႇလႆႈၵိၼ်ၼႃႈၽၵ်းၼႃႈလီၽၵ်းၵျႃႉသေၵေႃႈ ႁဝ်းၵေႃႈတေၸပ်းမႅၼ်ႈယေႃးၵႃႇၼႃႇႁူတွင်း ၶိုၼ်ႈၶုင်းၶိုၼ်ႈလွႆၵႂႃႇၵေႃႈ တေလႆႈၽၵ်းၵုၺ်ႁီႈလႄႈ ၽၵ်းႁီႈၵုၺ်ၽၵ်းယုင်ႈယဝ်ႉ ပေႃးမႃးၼႂ်းဝၼ်းၼၼ်ႉ ၼႂ်းဝၼ်းၼွင်ၶုၼ်ၼွင်ၵွင် ၸဵၼ်ႇၼႃႇၸႃႇလႄႈ တင်းၽၵ်းတူၵ်းၽၵ်းၶိုၼ်ႈ ၽၵ်းဢၼ်တႃႇဢေႃႈ ၵီႈယႃႈၼႃႈလႆႈမႃး ယၢၼ်ၵိၼ်သုင်ၵေႃႈ ဢိၼ်ႇထၼ်ႇထမေႃးယူႇ ဢေႃႈ ဢေႃႈ သၽေႃးတႃႇၼၼ်ႉ ပိူၼ်ႈဢဝ်တီႈႁူႁွတ်ႈဢႃႈ ဢူဝ်း တီႈႁူ လႆႈမႃးၵူႈပၢႆလူးၼႆႉ ႁဝ်းလႆႈၵွတ်ႇၼႃႇၵႅၼ်ႇယၢင်ႇၼႆ ၵူႈပွၵ်ႈၼႆႉ ႁဝ်းယိုဝ်းၵေႃႈယိုဝ်း တိူဝ်ႉၵိၼ်မိူဝ်ႈၵူႈတႃႇၵိၼ်ၼမ်ၵူႈဝၼ်း မိူဝ်ႈလဵဝ်ၼႆႉ ၺႃးသင်ၼႆႉ ဢႃးလူဝ်း ႁဝ်းတေလႆႈမႃးၸုမ်ႈၵၼ် ဢုပ်ႇၵၼ်ၶဝ်ဝႆႉ မၼ်းပၢႆႈႁၢင်ႈဝၢၼ်ႈႁဝ်းၼႆႉ ၼႆဝႃႈ ၵပ်းၽႂ်သင် တီႈလုၵ်ႈၼႆႉ လႆႈပၢႆႈႁဝ်းလုၵ်ႈသုမ်းၼႃႈ ပၢၼ်ၼႆႉ ၸဝ်ႈလႆႈပဵၼ်ယူႇ ႁႃၵေႃႈဢမ်ႇလႆႈ ၼႆဝႃႈ ၵပ်းၽႂ်သင်ဝႃႈ မၼ်းပဵၼ် မၼ်းၸႂ်ႈၸိူင်ႉၼၼ် ႁဝ်းယင်းႁဵတ်းမႃး ၵႃႈလင်ယင်းမၢၼ်ႇၸဝ်ႈလႃႈ ၵပ်းၽႂ်သင်ဝႃႈ ပႃးလႆႈ တႄႉဝႃႈ ႁဝ်းၶိုၼ်းမီးလုၵ်ႈဢွၼ်ႇ မီးမႃးၼႆႉ မီးဢူႈလူး ၼႆဝႃႈ လႆႈႁဝ်းၵႅၼ်ႇၼႆႉ ႁႃၵိၼ်မႃးႁဝ်းၼႆႉဝႃႈ ၵပ်းၽႂ်သင်ဝႃႈ ပေႃးမၼ်းမီးဢူႈ မၼ်းမီးမႃးၼႃႇ ဢူႈၶႅၼ်းၼၼ်ႉ ၶႅၼ်းလႆႈယူႇၼေႃႈ မၼ်းၼမ်မၼ်းၵေႃႈမၼ်း ၵေႃႈလႆႈၼမ် ၼၼ်ႉၵေႃႈ ၸႂ်ႈ သမ်ႉမႃးလႄႈ ၵမ်းၼႆႉ တီႈၼၼ်ႈၼေႃႈ တေၵႂႃႇထၢမ်တူၺ်း မေႃၽီ မေႃၼႂ်းမိူင်းၵေႃႈ လႆႈပႃးၵႂႃႇ မိူဝ်ႈသြႃႇပေႇတၢင်ႇၼႂ်းမိူင်းၵေႃႈလႆႈ ပႃးၵႂႃႇမိူဝ်ႈသြႃႇပေႇတၢင်ႇလူင် မႃး သြႃႇပေႇတၢင်ႇလူင် ၶဝ်ၵေႃႈ ၸဝ်ႈသင်မိူဝ်းသၢၵ်ႈလူး မိူဝ်းမီးပႃလႄႈ ဝႃႈလင်မႃးလႄႈ ဢဝ်မိူဝ်းသင်ၵႆႉမိူဝ်းၸိုင်ၼၼ်ႉၼေႃႈၵေႃႈ ၵေႃႈၶဝ်ၶိုၼ်ႈမိူဝ်းမိူဝ်းလႄႈၵေႃႈ ၶိင်းၵေႃႈထၢမ်ၶဝ်တႄႉ လႄႈ မိူဝ်ႈလဵဝ် မၼ်းသူႇမႃး မီးသႃၼႃႇ ဢူၺ်း မီးသႃၵေႃႈ မႆႈၵိၼ်ၼေႃႈ ၵေႃႈမႆႈၵိၼ်ၼေႃႈ မႆႈၵိၼ်သႃႇ မီးၵေႃႈ တူၺ်းလူး ႁႃၵေႃႈႁႃလူး ႁႃၼေႃႈ ၵေႃႈဝႃႈႁဝ်းတေသၢမ်ႁူႉ သူတႃႇတူၺ်းလူး သူတႃႇပႃႇတီႇႁဝ်းလူး ၼႃႇ သူမႃးႁူႉ မႃးတႃႇပဵၼ်တႃႇလႃႇ တႄႉဝႃႈ ႁူၼ်ၼၼ်ႉ မီးလွၼ်ႉႁႃႉ မီးလွၼ်ႉၵိူတ်ႇမႂ်ႇ မီးၵေႃႉၼိုင်ႈ သူၸႅတ်ႈထဵင်တူၺ်း လွၼ်ႉၵိူတ်ႇမႂ်ႇ သူတႃႇႁႃလႆႈၵိၼ် လွၼ်ႉၵူၼ်းၵိူတ်ႇမႂ်ႇၵေႃႈ ၵေႃႈ သူႁူႉၼႆၵေႃႈ တၢၼ်ႇၵေႃႈ သူႁူႉၵႃႈလဵဝ်ၵေႃႈ ၵေႃႈ ၶႃႈၽေႃႈယူႇဝၢၼ်ႈၶွင်ၶိုၼ်း ထၢင်ႇတႄႉၵေႃႈ မၼ်းမီးလွၼ်ႉႁႂ်ႈ ၶဝ်ပၢတ်ႇဢွၵ်ႇမႃး မႃးဢုပ်ႇၵၼ် မႃးၸူဝ်ႈမႃးၸႄႈၶဝ်ၼၼ်ႉၼေႃႈ။ လႄႈဝႃႈၼၼ်ႉၼႃႇ မီးလုၵ်ႈဢွၼ်ႇၵိူတ်ႇႁႂ်ႈဝႃႈ လွၼ်ႉၶႃႈႁႂ်ႈ ထၢင်ႇ လွၼ်ႉမႃးလႆႈယဝ်ႉႁႂ်ႈ ၼႃႇၶႃႈ ၼႃႇၶီႈ ဝႃႈၼႆၶဝ်ၼေႃႈ ၶဝ်ၵေႃႈပၼ်ႁႂ်ႈၸိုင်ၼေႃႈ။ တၢင်းၶိုၼ်းၵေႃႈ မႆႈလၵ်းၵေႃႈ မၼ်းၵေႃႈ မႃးတင်ႈထၢမ်မႃးႁႂ်ႈသေသေ ၵေႃႈ ပေႃးဝႃႈ ၵေႃႈ ၶႃႈၼႆႉၵေႃႈ ဝႃႈ ၵူႈၼေႃႈ မႃးပႆႇႁႂ်ႈ ႁႂ်ႈပႆႇၵေႃႈ သမ်ႉမႃး ၵေႃႈ တေမီးသင် ၵမ်းၼႆႉ ၶဝ်တူၺ်းမႃးၵႂႃႇတူၺ်းယဝ်ႉ ၶိုၼ်းလႆႈၸႃႇရေႃးႁႃၼႃႇၼႆႉ ၸႃႇရေႃးၼႃႇ ဢိၼႃႇၶီႇၼႃႇ ဢိၼႃႇၶီႇၼႃႇ မီးယူႇ သပ်းလႆႈတိတ်းၸဵတ်းလိူၼ်လူး ၵႂႃႇထၢမ်ၸႃႇရေႃးမႂ်ႇ ၸႃႇရေႃးၼႆႉၼေႃႈ လဵဝ်ၼႆႉၵေႃႈ ယင်း မႂ်းလုၵ်ႈမႂ်းၼႆႉ မီးသင်ႁႂ်ႈႁဵတ်းၵေႃႈ ၼႆႉ ႁူႉတီႈပိူၼ်ႈၸဝ်ႈ ပိူၼ်ႈတၵ်ႉပဵၼ်တၢင်ႇၼႂ်းမိူင်းမႃးဝႃႈ မီးလွၼ်ႉႁႂ်ႈၼႆဝႃႈၼႆ ၵႅင်ၼႆ ၼႆႉႁူႉလႄႈ ပိူၼ်ႈပွင်ၶဝ်ၵႃႈ ၵမ်းၼႆႉ မိူဝ်ႈၵႂႃႇၵေႃႈ ပိူၼ်ႈပႃးၶဝ်ၵႃႈ ၼႆႉ ႁႂ်ႈၼႃႇ ၼႆဝႃႈ ပဵၼ်မိူဝ်ႈၵိူတ်ႇမႃးၼႆႉ လုၵ်ႈၵေႃႈ ဢမ်ႇတွင်ႈႁႂ်ႈၵေႃႈ သမ်ႉပေႃးလႆႈ 7-8 လိူၼ်ယဝ်ႉ ၼႆဝႃႈ ႁႂ်ႈဢႃႈ လုၵ်ႈသူၼႆႉ ႁႂ်ႈ ပေႃးႁႂ်ႈယႃႇယူႇၼႆႉ ၵေႃႈ ယႃႇယူႇဝၢၼ်ႈၼေႃႈ လွၼ်ႉႁႂ်ႈၼႆႉမၼ်းလီ ၽူႈလီဝႃႈ ဢူဝ်း ၸႂ်ႈယူႇ ၼႃႈၶႄႇ ပုၼ်ႈၼၼ်ႉ ႁႂ်ႈဢေႇ ပုၼ်ႈလီၵႂႃႇၼႆမႃး ၼႆၼေႃႈ။ ၸိုဝ်ႈသူၵေႃႈ သူၸႃႇလေႃးၼၼ်ႉ တေမႃးထၢမ်ထႅင်ႈလႃႈ တၢင်ႇဝိုၼ်းတၢင်ႇဝဵင်း ပေႃးထၢမ်ဝႃႈ ၽႂ်ၵေႃႈ လွင်ႈႁႂ်ႈလႆႈပုၼ်ႈလီၵေႃႈ ထၢမ်ဝႃႈ ၽႂ်ၵေႃႈ လွင်ႈႁႂ်ႈလႆႈပုၼ်ႈလီၵေႃႈ ၸႂ်ႈၵူၼ်းၵေႃႈ ပႃးလေႃးၶိုၼ်းပႆၵႂႃႇ ၵူၼ်းၵေႃႈ ထၢမ်ၽႂ်ၵေႃႈဝႃႈ ပုၼ်ႈလီသူ လွင်ႈႁႂ်ႈလႆႈပုၼ်ႈလီၵေႃႈ ၼႆဝႃႈမႂ်ႇ ၵေႃႈလႆႈတႄႉ ပုၼ်ႈလီ ပၢတ်ႇၵႂႃႇ ၼေႃႈ ၸဝ်ႈၶဵဝ် ပဵၼ်ၽူႈလၵ်ႉၵူၼ်းၸူၼ် ၸဝ်ႈဝႃႈၵႃႈ ၶဝ်ယူႇၼႂ်းဝၢၼ်ႈၼႂ်းသူၼ် ႁၢမ်ႈလၵ်ႉဝေႃးၵႂၢႆးလူင် ႁဝ်းမီးလွၼ်ႉၸၢႆးၼႆ ႁဝ်းမီးလွၼ်ႉ ႁဝ်းႁၢႆဝႆႉလူင် ၶဝ်ၶႂ်ႈႁဵတ်းႁဝ်းဢမ်ႇၵႂႃႇၼႆ ပေႃးဝႃႈဢမ်ႇၵႂႃႇၼႆ မၼ်းၵေႃႈလႆႈ ၵေႃႈလႆႈပူႇၵၢင်ႉပူႇၸေႇၶဝ် ၶဝ်ဝၢၼ်ႈၵူၼ်းသူၼ် ဢူဝ်ႈ လူင်းမႃးပႃးၵွင်ႈပႃးယၢဝ်းပႃးၶွင် ဢဝ်လႆႈမႆႈဢွၵ်ႇႁူးမွၵ်ႇႁူးလႅဝ်ႁူးမွၵ်ႇ ၵေႃႈထိုင်ယူႇၼႂ်းဝၢၼ်ႈႁဝ်းၼႆႉ ဢုပ်ႇတၢႆမႃးႁဵင် လႆႈၵိၼ်ၼိူဝ်ႉ လႆႈၵိၼ်ၼမ်ႉ လႆႈထၢင်ႇၼႂ်းဝၢၼ်ႈႁဝ်းၼႆႉၼေႃႈ လုၵ်ႈဝၢင်းၶဝ်ပဵၼ်လႆႈၵေႃႈလႆႈ လုၵ်ႈဝၢင်းၶဝ်ပဵၼ်လႆႈ ၶဝ်ၵေႃႈပၢႆႈ သွင်ႇဢဝ်ၵႂႃႇယူႇဝၢၼ်ႈၼွၵ်ႈၵႂႃႇ ၵႂႃႇယူႇၼွၵ်ႈဝၢၼ်ႈပိူၼ်ႈၵႆၵႆယဝ်ႉ။ ၵမ်းၼႆႉ ဢလွင်းၽြႃးၵေႃႈ ယႂ်ႇမႃး ယႂ်ႇမႃးလႄႈ တွင်ႈမႃးတၢင်ႇၸိုဝ်ႈသႂ်ႇမႂ်ႇ ၸိုဝ်ႈသႂ်ႇ ၸိုဝ်ႈမႂ်ႇသႂ်ႇ ၸိုဝ်ႈလီပၼ်တၢင်း ၸၵႂႃႇဝၢင်းၸဝ်ႈမၢင်းသႃႇ ၵမ်ႇၽႃႇယဝ်ႉၼေႃႈ။ ၵမ်းၼႆႉ တၢင်ႇယဝ်ႉ တၢင်ႇယဝ်ႉ ပဵၼ်ၼင်ႇလၢတ်ႈမၢၼ်ႇ ယႃႇပၼ်ၵိဝ်ႇၶုၼ် ၸဝ်ႈၸွမ်းၸႂ် ပေႃးပိူဝ်ႈၵိဝ်ႇႁွင်ႉဝႆႈတႃႇလေႃႈ ၵိဝ်ႇမႄႈႁွင်ႉဢီႇၼႃႇၶႄႇ ဢီႇၼႃႇၶႄႇ တၢင်ႇလၢတ်ႈဢေႇၵျႃႇမီးမႃး ၵမ်းၼႆႉ ၵိဝ်ႇလုၵ်ႈၸၢႆးၼေႃႇ ၶုၼ်ၼေႃႇမၢင်းသႃႇ တၢင်ႇၵိဝ်ႇၸႃႇပတ မီးၼင်ႇၼႆ ဢဝ်ၼႆႉ ၸႃႇပတမႃး မၼ်းပဵၼ်ၸႃႇပတ လႄႈ ၵိဝ်ႇၶဝ်ၼၼ်ႉ ၸႃႇလေႃႇ ၵိဝ်ႇမၼ်းၸွမ်းပဵၼ်ၸႃႇပတ သမ်ႉပဵၼ်လုၵ်ႈၼႃႇၶႄႇ ဢၼ်ၼၼ်ႉ ယႂ်ႇမႃး ပေႃးဝႃႈယႂ်ႇမႃးယဝ်ႉ ဢသၢၵ်ႈလႆႈ 2 ၶူပ်ႇ 3 ပီမႃး ၵေႃႈမႆႈၽၢၼ်ႇႁွင်ႉၶႂ်ႈႁၼ်ၼႃႇ သိူဝ်ႁွင်ႉၵေႃႈၶႂ်ႈႁၼ်ၼႃႇ ၸူင်ႈၵႂႃႇ ၵိုတ်း ပူၵ်းလုမ်းၵႂႃႇႁႆႈ ၵမ်းၼႆႉ သင်ႁူႉမႃး တေမေႃႁႆႈၸိူင်ႉၼႆ ႁႂ်ႈလႆႈထၢမ်ၵၼ်ႁဝ်း မိူဝ်ႈလႂ်ယူႇမႃးမေႃႁႆႈ ၵူၼ်းတႄႉတူဝ်ယႂ်ႇမႃးမေႃႁႆႈ ၵေႃႈလႆႈၶႅၼ်းၼႃႇ ဝႃႈႁႆႈ ၵႃႈလႆႈ ဢူႈၶဝ်လႆႈၸူဝ်းၵႂႃႇတူၺ်း တၢင်းၶိုၼ်း တၢင်းၶိုၼ်း သဵင်ဝူဝ်းႁွင်ႉၸူဝ်း တူၺ်းဝူဝ်း ပေႃးလိုမ်းယၢမ်းႁၼ် ပေႃးလိုမ်းယၢမ်းၶႅၼ်းၼႃႇ ၵေႃႈၵူၼ်းၽႆးၵႂႃႇတူၺ်း ထိုင်ၼမ်ပၢႆႈႁႆႈ ယိၼ်းႁွင်ႉၵႂႃႇတူၺ်း ယိၼ်းႁွင်ႉၵႂႃႇတူၺ်း ႁွင်ႉႁႆႈ လႅၼ်ႈၸႂ်လႄႈ ၵေႃႈၶႃႈၽူႈမီးဢုပ်ႇၵၼ် မၼ်းပဵၼ်ဢၼ်လႂ် ၼၢႆးလုၵ်ႈၸၢႆး ပၼ်ဢူႈပၼ်ဢိူဝ်ႈ တွၼ်ႈၼမ်ၼႃႇ။ သူတီႈၶႂ်ႈဢၼ်သူ သတ်ႉတဝႃႇ ၵၢင်ၶိုၼ်း ၵၢင်ဝၼ်း ပိူၼ်ႈဢမ်ႇႁွင်ႉဢဝ် ပိူၼ်ႈသွင်ႇယူႇၵၼ် ဢဝ်ထၢၼ်ႇထိုင်လူင်ပႃႇၵႆယၢမ်းယဝ်ႉ။ ပေႃးပဵၼ်ၵၢင်ၶိုၼ်း ပိူၼ်ႈမႃးႁွင်ႉ ၸမ်ဢၼ်ၼႆႉ မိူင်းႁဝ်း ပႃႇၽူၺ်သၢၼ်ထိူၼ်ႇၵၢင် လုၵ်ႈၸၢႆး ၶမ်းမႆႈႁူမႆႈၸႂ် တၢင်းၶိုၼ်း တၢင်းၶိုၼ်း ဢမ်ႇပဵၼ်တိုၼ်းသၵ်းၶဝ် ပေႃးမၼ်းပဵၼ်ၼႆႁႃႉ သူၶႃႈၵူႈၽူဝ်မေး ဢွၼ်လုၵ်ႈၸၢႆး ပႆယႃၵၼ် ဢၢႆလဝ်ႈ မိူဝ်းသၢင်ႈလိၼ်ထုင်ႉမိူင်းၵူၼ်း ပုၼ်ႉတႃႉ။ ပီႈၼႃႈၼႆႉၼေႃႈ တႃႇၶိုဝ်း တႃႇၶိုဝ်းၼႆႉ ၼႆႉ ႁႂ်ႈတူဝ်တီႈတီႈလူးၼႆႉ မၼ်းၸူးၵၼ်ပၢႆႈၶဝ် ၸူးမီးပၢႆႈ ပၢႆႈမႃးယူႇၼႂ်းဝဵင်းၼွၵ်ႈၽၵ်းတူ ပၢႆႈၵႂႃႇပဵၼ်ၼႂ်းဝဵင်း ႁႂ်ႈပဵၼ်ၼွၵ်ႈၽၵ်းတူဝဵင်း ၵေႃႈၵႆႇဝဵင်းၸမ်ဝဵင်း ၵမ်းၼႆႉမႃးယူႇဝၢၼ်ႈၼၼ်ႉ ၼႂ်းဝဵင်းၼွၵ်ႈၽၵ်းတူၼၼ်ႉၵႃႈ ၵမ်းၼႆႉ ၸမ်ပႅင်းၵေႃႈ မိူၼ်ၸိူင်ႉဝၢၼ်ႈပၢင် မိူၼ်ၸိူင်ႉၼမ်ႉၶၢၼ်းၼႆႉ ပဵၼ်ၼႂ်းဝဵင်းၼွၵ်ႈၽၵ်းတူၼႆႉ မႃးယူႇၸိူင်ႉၼၼ်ၵႃႈ မႃးယူႇ ၵမ်းၼၼ်ႉယဝ်ႉ ၵမ်းၼၼ်ႉ လုၵ်ႈၸၢႆးမၼ်းၵေႃႈ လႆႈတုၵ်ႉလႆႈတဝ်ႇသင် ယိၼ်းသဵင်ႁွင်ႉသင်လူး မႃးယူႇၼၼ်ႉလႄႈ ၵမ်းၼႆႉ ဢၼ်ပဵၼ်ၸႃႇပတႃႉၶဝ်ၵေႃႈ ယူႇၵႂႃႇၸိုင်ၵႂႃႇ ဢသင်ၵေႃႈလႆႈ 4 ပီ ၵမ်းၼႆႉ ဢူႈၶဝ်ၼႆႉ ယူႇလဵဝ်လူး ၼၢဝ်ႁၢဝ်ႁၢဝ်မူၺ်မူၺ် ၶိုင်ၶိုင်ၶတ်းၶတ်း ၵတ်းၵတ်းသၼ်ႇသၼ်ႇ ပၼ်ႇပၼ်ႇမဝ်းမဝ်း ဢမ်ႇလီယူႇလီသဝ်း ဢၼႃႇၵေႃႈ 16 မႃးတူၵ်းသႂ်ႇ တူၵ်းသႂ်ႇလႄႈ ဢဝ်သင်ယႃၵေႃႈဢမ်ႇႁၢႆ ဢဝ်သင်ယႃၵေႃႈဢမ်ႇႁၢႆ ဢၼႃႇသမ်ႉမီး 96 ယႃႈယႃသမ်ႉမီး ယႃႈလၢႆလူမ်း 80 မၼ်းတႄႉၵၼ်လႆႈၵႃႈ 16 မႃးတူၵ်းဢဝ်ယူႇ ယႃႈယႃၵႂႃႇၼႃႇ ၵမ်းၼႆႉ ယႃႈလူမ်း 80 ၵူၺ်းၼႃႇ မၼ်းမိူၼ်ယေႃးၵႃႇမိူဝ်ႈလဵဝ် မိူဝ်ႈလဵဝ် ယေႃးၵႃႇၵေႃႈ ၼင်ယၢင်မၼ်း လႄႈ ပဵၼ် 500,000 မၼ်းၼမ်ၼႃႇလူးၼႆၼေႃႈ။ ႁႃႈလၢၼ်ႉၼၼ်ႉၼႆႉ ႁႃႈလၢၼ်ႉၼေႃႈ မီးၵိၼ်သမ်ႉ မီးၵိၼ် 500,000 လူး ယေႃးၵႃႇၵၼ် ၸိူဝ်းၼေႃႈ ၼႆႉ ဢၼ်ၼၼ်ႉၵေႃႈ 16 ဢႃႈ သမ်ႉမီးယႃႈလူမ်း 80 ၵူၺ်း ၵမ်းၼႆႉ 16 ၵူၺ်းလႄႈ ဢဝ်ၸိူင်ႉၼၼ်လႄႈ ဢဝ် တၢႆပႅတ်ႈယဝ်ႉလႄႈ မၼ်း ယႃႈၵိၼ် ၸႂ်ယေႃးၵႃႇၼႃႇမူႇ ၼႆႉ ၼႃႇ ႁဵတ်းတႃႉ ၸိင်းၸႃႇလူဝ်ႇၼႃႇ ၸိင်းၸႃႇလူဝ်ႇ ဢူႈၸႃႇပတႃႉ ဢဝ်လႆႈပႆတၢႆ 2 လၢၼ်ႉပၼ်ၼႆႉမၼ်းၼေႃႈ။ လဵဝ် ၸႃႇႁိုဝ်ႁိုဝ် ၶဝ်ၵေႃႈတိတ်းၸႂ် ဢေႃးၵႃႇယူႇ ဢေႃးၵႃႇၵိၼ်ၼႃႇ ဢေႃးၵႃႇယူႇ ဢေႃးၵႃႇၵိၼ် ၵဝ်တေတိတ်းၵူၺ်း ဢၢႆႈၸႂ် ဢေႃးၵႃႇယူႇ ဢေႃးၵႃႇၵိၼ် ၵဝ်တေ တိတ်း မိူဝ်ႈၽုၵ်ႈမိူဝ်ႈႁိုဝ်ၵေႃႈ တိတ်းၵူၺ်း တိတ်းၵူၺ်း ဢေႃးၵႃႇၵိၼ် ဝၢင်းလူႇထမ်းမီးမႃးယဝ်ႉၼေႃႈ။ ယႃႇပေႁႄတီႈၵၼ်ၼႃႇ၊ ယူႇႁိူဝ်းၵၼ်ၵေႃႈ ယႃႇပေႁႄတီႈၵၼ် ယႃႇပေတူၵ်းပေႁႄတီႈၵၼ် ၼႆၼေႃႈ။ မၼ်း ဢဝ်လႃႈ ႁဝ်းၵေႃႈၶၢမ်ႇၵၼ် ၼႆၼႆလႄႈ ၼႆႉမၼ်းၵေႃႈႁႆႈတူၵ်းတူဝ်မၼ်း ၸႃႇလေႃႇ ၸႃႇလေႃႇ ပေႃႈၸၢႆးဢွၼ်ႇၶမ်း တွႆႇသၵ်းပႆႇယႂ်ႇၵိၼ်မႃးၼေႃႈ ဢႃႇသၢၵ်ႈၸီႇ ဢႃႇသၢၵ်ႈသီႇပီလူၼ်ႉလူၼ်ႉ သူၸိုင်တေတၢႆယၢမ်းၸိူဝ်းၼႆႉ ၵႅၼ်ႇလႆႈၶႃႈ တုၵ်ႉယႂ်ႇၼေႃႈ ယႃႇတၢႆၶႃႈလႄႈ ၶမ်းပီႈၸႃႇလေႃႇ ဝႃႈၵႃႈ ၶုၼ်ၽူဝ်ပဵင်း ၶုၼ်ၽူဝ်ပဵင်းၼေႃႈ ၼၢင်းၼႆႉ မႆႈလူဝ်ႇႁႅင်းမဝ်သႃႇ တေဝႃႈၸႂ်ႈလႂ်ၸႂ်ႈယႂ်ႇ လုၵ်ႈၶႃႈၸၢၵ်ႇတႃႉၵေႃႈ ပႆႇၵေႃႈယႂ်ႇၼႃႇ ယင်းတိုၵ်ႉပဵၼ်ႁႃႈထၢႆႁဵင် ဝႃႈၵႃႈၸႃႇလေႃႇ ပေႃႈၸၢႆး ယႃႇပေသဵင်ႈဢသၢၵ်ႈၵုင်ႇ ၸိုင်လႆႈထႃႇယၢမ်းႁဝ်း ဝႆႉၼၢင်းမေးၸႃႇ ၼၢင်းမေးၼႃႇၶေး ပဵၼ်ဢၼ်ၵီႈၸႂ်မိူင်းၵူၼ်း ၵႅၼ်ႇၵွႆမဝ်းယိပ်းဝႃႈႁွမ်ၵွႆး။ ဢူၺ်း ၼႆႉ ၸႃႇလေႃႇ ယႃႇတၢႆၵၼ်ၼႃႇ မႄႈတူၺ်း ၸႂ်ၸူဝ်ႈၼႃႇ ၸႂ်ၸီႇ ၸူဝ်ႈၼႆႉ ၼႆႉ ႁႆႈတေႃႇၵူၼ်းၼၼ်ႉ မိူဝ်ႈဢၼ်တႄႉ ၵႃႈၼႃႈၶႂ်ႈၵူၼ်းလႄႈ ၸူႉတီႈမႃးၼၼ်ႉၼၼ်ႉၼေႃႈ ၸၢင်ႈယူႇၵၼ်ၼႆႉ ၶိင်းၸႃႇလေႃႇၵေႃႈ ၵေႃႉၸႂ်ပႅတ်ႈတီႈၼၼ်ႈ ၵေႃႉဢမ်ႇၸႂ် မၼ်းဢဝ်ၸႂ်မၼ်းဢႃႈ မၼ်းပႅတ်ႈၸႂ်မၼ်းဢႃႈ ဢၼ်ၵေႃႉဝႃႈ မိူဝ်ႈလဵဝ်ၼႆႉ တေတၢႆဝႃႈ ဢဝ်ၸႂ်မၼ်း ဢဝ်မၼ်းပႅတ်ႈဝႃႈ မၼ်းဢဝ်ၸႂ်ၶိင်းၼႆႉထႅင်ႈဢေႃႈ ၼႃႈ ၸိုဝ်ႈဢဝ်ၸႂ်ဝႃႈ ပေႃးၸႂ်မၼ်းဢဝ်မၼ်းၼႆႉဢေႃႈ မၼ်းဢဝ်မၼ်းပႅတ်ႈၸႂ်မၼ်းၼႆႉ ပႅတ်ႈၸႂ်မၼ်းၼႆႉ မၼ်းဢဝ်ႁဵတ်းၸႂ်မၼ်းၼႆႉ ပႅတ်ႈဢႃႈ တူဝ်ပႅတ်ႈ တူဝ်ပႅတ်ႈဢဝ်လႄႈဝႆႉ။ တၢႆဢဝ်ၼႃႇ ၽီၸၢတ်ႈၼၼ်ႉ မၼ်းဢဝ်ၸႂ်ဢဝ် မၼ်းပႅတ်ႈၸႂ် မၼ်းလႆႈတူဝ်ႈပႅတ်ႈ တူဝ်ႈပႅတ်ႈၵေႃႈမႃး တိတ်းၵူၼ်း လႆႈၼေႃႈ တၢႆ ၽီၸၢတ်ႈၼေႃႈ ၼႆႉမၼ်းၵေႃႈႁႆႈၼေႃႈ ငွႆး ငွႆး ၵုၵ်းၸႂ်လႆႈမူၺ်ႉ ၵုၵ်းၸႂ်လႆႈမဝ်ယူႇၼႂ်းလွႆ ၸၢင်ႈမီးပီႈၼွင်ႉယူႇ ငွႆး ငွႆး ၵူဝ်ၶႃႈမႃးၽႂ်ၵၼ်လႆႈၶိတ်းယူႇၶႃႈမိူဝ်ႈၼႆႉၼေႃႈ ၼေႃႈ။ ၸွင်ႇဝႃႈ လေႃးၵၽုင်ႇသၢမ်ယၢင်ႇၼႆႉ သင်ၸိူဝ်ႉယူႇဝၢၼ်ႈၵႃႇတီႇမူႇသေၵေႃႈ သင်ပီႈၼွင်ႉၵေႃႈ ႁူမ်ႈၽူႈႁူဝ်မႃးတူၺ်း ၼႂ်းမႃးသဝ်းသီႇဝၢၼ်ႈ တႆးမိူင်းပႃႇရႃႇၼသီႇ တိူင်းၵႃးမိူင်းၼႆႉ လုၵ်ႈဢွၼ်ႇယူႇၵူၺ်းၵၼ်ၼႆ ၼၼ်ႉၵေႃႈ ၵွတ်ႇဝႆႉ ၵမ်းပီႈၼွင်ႉၼၼ်ႉၼႃႇ ပူႇၵႄႇပူႇသႅၼ်ၶဝ် ယိၼ်းၵႂႃႇမႃးၼေႃႈ ပူႇၵႃႉပူႇပုၼ်ႇၶဝ် ပူႇၵႄႇပူႇလၢင်ၶဝ် ယႃႇဢုပ်ႇယႃႇၶႃႈၶဝ် တေယိၼ်းၵႂႃႇ ႁိူဝ်ႉ မူႇၸိူဝ်းၶႃႈၵေႃႈ သၢမ်သိပ်းႁိူဝ်ႉ ၶႃႈ လုၵ်ႉၵၼ်လွႆမႃးယူႇၵႃႈဝဵင်းၼႆႉ ၶွင်ပွႆးႁဝ်းၵေႃႈ ၵေႃႈလႆႈၵေႃႈ ႁဝ်းၵေႃႈ ဢဝ်ပႅတ်ႈလႆႈၵေႃႈ ဢဝ်ပႅတ်ႈလႆႈ ၸႂ်ႈမၼ်းပဵၼ် မူႇၸိူဝ်းၵေႃႈ ၵေႃႉတၢႆမၼ်း တူၺ်းၵေႃႉယူႇၼၼ်ႉ မၼ်းၶၢမ်ႇလႆႈ ဢၼ်ၼႆႉလႄႈ မၼ်းသူင်မႃး ၵေႃႉတၢႆၼၼ်ႉ ယူႇဢႃႈ ၵေႃႉတူၺ်းယူႇ ၶၢမ်ႇလႆႈ ဝၼ်းၼႆႉလႄႈ ထၢၼ်ႈလႆႈ ထၢၼ်ႈၵေႃႈ ၵေႃႉၵႅၵ်ႉလႄႈ သတ်းယွၵ်ႇ သတ်းယႅၵ်ႇလႄႈ ၵေႃႉၵႄႈၵေႃႉၵႅၵ်ႉမႃး ဢဝ်ၶီႈၸရေႃးပႆ ၶီႈၸရေႃးၵေႃႈ ၵမ်းၼၼ်ႉၼႆႉ ဝၼ်းၼၼ်ႉ သမ်ႉလႆႈႁႃႈ သမ်ႉလႆႈမႃးထႅင်ႈပီၼိုင်ႈ ပဵၼ် 5 ၶူပ်ႇဢလွင်းၼေႃႈ။ မႄႈၶဝ်သမ်ႉတေတၢႆၼေႃႈ ၶဝ်ဝႃႈ မႄႈၶဝ်ၵေႃႈတေတၢႆဢႃႈ ၸွင်ႇသင်ႇပၼ်လုၵ်ႈၸၢႆးဝႃႈ ၸၢႆးဢိူၺ်း ၼႆဝႃႈၼေႃႈ။ ၸဝ်ႈၼႃႇႁႃႉ ဢုင်ႇသူႇၼႆႉ ၼႂ်းမိူဝ်ႈႁဝ်းယူႇၵႃႈၸူး ၸႃႇတိၼီႇလ ဝၢၼ်ႈၼႂ်းသုၼ်ၵၢင်ၶိူဝ်း ဝၢၼ်ႈမူးၸူး ပႃႇၵႄႇ တီႈပဵၼ်ၼႃႈႁိူၼ်းတႃယေး တီႈၽူဝ်မေးၵၼ်ၼၼ်ႉ တီႈမိူဝ်ႈလႂ်မႃးႁႃၵိၼ်ၼင်ႇၸိူင်ႉၼႆ လုၵ်ႈၸၢႆးၵေႃႈ ယႃႇပေႁဵတ်းမိူဝ်ႈၼႃႇ ယႃႇပေႁဵတ်းမိူဝ်ႈ လုၵ်ႈၸၢႆးဢိူၺ်း၊ မီးသင်ၵိၼ်ၼၼ်ႉၼႃႇ လုၵ်ႈဢိူၺ်း၊ ႁႃၶေႃႈၵိၼ်ယွၼ်းၵိၼ်ၼၼ်ႉၼႆဝႃႈ။ ၶႃႈဢူႈသူၼႆႉ ပဵၼ်ၸၢတ်ႈ ပဵၼ်ႁိူၼ်းပဵၼ်ယေး တေႃႇပဵၼ်မေးမၼ်းပဵၼ်ၽူဝ်ၼႆတႄႉ ပေႃးတွၼ်ႈတႃႇတေႁႃၵိၼ်ၼႆတႄႉ တူဝ်ၵွၼ်ႇတၢႆၼႂ်းမိုဝ်း။ ပေႃးၵႃႈလုၵ်ႈၸၢႆးၵေႃႈ ၵပ်းသိုပ်ႇၵႂႃႇထႅင်ႈလႃႈ၊ ၵၢၼ်ဢၼ်ဢဝ်သင်တၢႆ ၵၢၼ်ဢၼ်ႁဵတ်းသင်ၶဝ် လၵ်ႉသင်ၶဝ်ၼႆလႄႈ လုၵ်ႈၸၢႆးယႃႇပေပၼ်မၼ်းတႄႉၼႃႇ၊ ႁဝ်းပေႃႈမႄႈလုၵ်ႈ ယိပ်းၵမ်ယူႇၼၼ်ႉ လုၵ်ႈဢိူၺ်းလႄႈ လၢတ်ႈပၼ်လုၵ်ႈၸၢႆးမၼ်းၼႆ လုၵ်ႈၸၢႆးၵေႃႈ ဢေႃႈ ၸဝ်ႈဢေႃႈ ၶႃႈပၢၵ်ႇၼႃႈ ႁိမ်းသူပ်းမႄႈမၼ်းၼႆႉ တေၵေႃႈမႅၼ်ႈဝႃႈ ၼိၸ်ႉၸၵမ်ႇသုင်တြႃးယဝ်ႉ။ ၸႃႇပတၵေႃႈ ၸွင်ႇမိူဝ်းပူႇၵႄႇ ၶဝ်သေလႄႈ မိူဝ်းဝႃႈ မႄႈၶႃႈၵေႃႈ မုင်ႈဢူႈၶႃႈ ပေၵၢႆယဝ်ႉ။ ၵွပ်ႈပိူဝ်ႈ မႄႈၶႃႈၵေႃႈ တၢႆမုင်ႈဢူႈၶႃႈ ၵဝ်ၶၢၼ်ႉသူၸဝ်ႈၵႂႃႇပႅတ်ႈယဝ်ႉဢႃႈ။ သူၸဝ်ႈၶႂ်ႈမိူဝ်းဢဝ်ပႅတ်ႈၵေႃႈမိူဝ်း ဢမ်ႇၶႂ်ႈမိူဝ်းၵေႃႈ ဢမ်ႇၸၢင်ႈဝႃႈၼႆ။ ပေႃးၶႂ်ႈမႃးတၢႆၵေႃႈ ပႅတ်ႈလႄႈ မိူဝ်းဝႃႈဢၢႆ ဝႃႈၼႆဢႃႈ။ ၶႂ်ႈမႃးတၢႆဝႃႈငၢႆႈလႄႈ မႃးၼႆႉ မႃးႁွင်ႉႁႆႈဢေႈ ဝႃႈၼႆလႄႈ ပူႇၵႄႇၶဝ်ၵေႃႈ ႁွင်ႉဢဝ်ၵူၼ်းသၢမ်ၵူၼ်းသီႇလႄႈ ၵမ်းၼႆႉ ဢွၼ်ၵၼ်ပၢင်းသၢၼ်ယွၵ်ႇ သဵတ်ႈပွၵ်ႈမႃးပိၵ်ႉ ပွင်ႇဢၼ်ႁဵတ်းလႄႈ မႃး မႃးလႄႈၵေႃႈ မႃးမတ်ႉၶတ်း မတ်ႉၶီႈ မတ်ႉၶႅတ်ႈ မတ်ႉၶွတ်ႇဢဝ်ႁဵတ်းလႄႈ လၢၵ်ႈလီဢွၵ်ႇၵူၺ်းၵႂႃႇလႄႈ ၵမ်းၼႆႉ ၶိုၼ်းမၼ်းၸဝ်ႈၵေႃႈၼေႃႈ ယူႇၸုမ်းမူင်းတွင်ႁဵတ်းလႄႈ မိူဝ်ႈၵိူတ်ႇၵႃႈမီးသၢမ် ၵိူတ်ႇၵႃႈမႃးမီးသွင် ၵိူတ်ႇမီးသွင်ဢႃႈ ၵိူတ်ႇၼၼ်ႉၵေႃႈ ယႃႇၵွႆးၵမ်းၼႆႉ ပဵၼ်တၢင်းၸႃႇပတ ၵူၼ်းယၢၵ်ႈၽၢၼ် မွႆးထဝ်ႈ သုမ်းမွင်ၼႃႇ သုမ်းမွင်ထၢၼ်ၼႆလႄႈ ၽၢၼ်ၵေႃႈၽၢၼ် ၽၢၼ်သိုဝ်ႈၽၢၼ်ယူဝ်း မၼ်းၸဝ်ႈၽၢၼ်သိုဝ်ႈၽၢၼ်ယူဝ်း ၽၢၼ်လဵင်ႉဝူဝ်း ၽၢၼ်လဵင်ႉၵႂၢႆး ပဵၼ်ၵူၼ်းၸၢႆးဢွၼ်ႇ လႅၼ်ႈသႆႈလႅၼ်ႈၶႃ ႁႃၵိၼ်ယွၼ်းၵိၼ်ၶေႃၵိၼ် မၼ်းၸဝ်ႈၵေႃႈ ၵႄႈဝႆႉၵေႃႈ ၵမ်းၼႆႉ ၽူႈႁႃပႃႇတိ ၼေႃႈ ၸၢႆးႁိုဝ် ၶဝ်ႈၼမ်ႉၵဵဝ်ႇဝႆႉ ၶိုၼ်ႈဝႆႉ ဢဝ်တဝ်ႇ ၶဝ်ႈလွင်ႈသွၵ်ႈလႅင်း သမ်ႉၶႅၼ်းၵေႃႈ ပိူၼ်ႈႁၵ်ႉၵႄႈၵေႃႈ ၵႃႈလႄႈၵေႃႈ မၼ်းပႆႇလႆႈၵိၼ်ယဝ်ႉ ပႆလႄႈၵေႃႈ မၼ်းပႆႇလႆႈၵိၼ် မၼ်းပႆႇလႆႈၵိၼ် မၼ်းပႆႇလႆႈဢဝ်မိူဝ်းၽွင်ယူႇ ပႆႇလႆႈၵေႃႈ ပၼ်မႃးယိုၼ်ႈၵေႃႈ ယိုၼ်ႈမႃးပၼ်ၼႆၵေႃႈ လီၵေႃႈ ပေႃးတုၵ်ႉၶၵေႃႈလႃႈ ၵမ်းၼႆႉ လဵင်ႉမႃးပိူၼ်ႈၵေႃႈ မၼ်းသမ်ႉဢမ်ႇပၼ် ၼွၼ်းထိုင်ၼွၼ်းၶိုၼ်း လဵင်ႉဝူဝ်းပိူၼ်ႈၵေႃႈႁေႃႈ မိူဝ်းလဵင်ႉၵႂၢႆးပိူၼ်ႈၵေႃႈႁေႃႈ တဝ်ႈၼႆ ၶဝ်ႈလႆႈတၢင်းၼိုင်ႈၵိၼ် ၽၵ်းလႆႈတၢင်းၼိုင်ႈၵိၼ်ၵေႃႈၼေႃႈ။ ၵူၺ်းၵႃႈ ၸႂ်တႄႉ ဢမ်ႇပေႃးပျေႃႇၼႃႇ ၵေႃႈယူႇၵႂၢႆးယူႇၸိုဝ်ႈၸိုဝ်ႈ သမ်ႇပႃႇတၵေႃႈ သမ်ႇပႃႇတၼေႃႈၼႃႇ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈမႃး တူၺ်းတူၺ်းမႃး ဢဝ်ၸႃႉၶူၼ်လႄႈ သၵေႃႉလွင်ႈမင်ႇသႃႇ တၢႆၽၢၼ်ႇတႃႇဝၢၼ်ႈဝၼ်းၶိုၼ်းၼေႃႈ ယႂ်ႇမႃး 6 ပီ 7 ပီၼႃႈ ပီမိူင်းသၢင်ႇၸၢၼ်ႇ 7 ပီၶဝ်ႈ 9 ပီ ၵႂႃႇ 10 ပီၵေႃႈ သွင်ႁႃႈ မဝ်ႇၵႃႈတဵၼ်းဢဝ် မဝ်ႇလၢၼ်ႇ ၵမ်းၼႆႉ သုင်ၶိုၼ်ႈၼွႆႉၼွႆႉ ၸဝ်ႈလူင်ၸဝ်ႈ 11 12 ၵမ်းၼႆႉ ၶုၼ်ႁႃတွင်းႁႃမေႃႇ တၢင်းၼႆႉတၢင်းၼႃႈ တေႃႇမေႃႇလၢၼ်ႇဝၼ်းၵႃႈ ပေႃးၼႃႈယၢမ်းၼႃႈ 30 ပၢႆ 30 ပၢႆသီႇ ဢၼ်လွင်ႈၵတ်း ၸူးၸႃး ၵႅၼ်ႇၼႃႇၶႃႈ လႄႈ သွၵ်ႈမႆႉလူယၢင်ႇမႃး လႄႈ ၶၢႆထႅင်ႈမၼ်းယဝ်ႉ ၼႆႉၵမ်းလႄႈ ႁႃတွင်းႁႃၽိုၼ်ဢဝ်မႆႈ 32 33 မႃး မီးႁိၼ်မီးႁႅင်းမႃး ယိပ်းၶဝ်ႈယၢမ်းၵေႃႈမၼ်ႈမႃး ၶိုၼ်ႈမႆႉၵေႃႈၵႅပ်ႈမႃး သွၵ်ႈလွႆၵေႃႈၵျၢင်ႉမႃး။ ဢထၢင်ႇၼႆႉၵေႃႈလႆႈၵႂႃႇ ၵႃႈၵေႃႈ ပေႃးၵူဝ်မႃး ၵမ်းၼႆႉ သွၵ်ႈသွၵ်ႈတဝ်တဝ် မေႃႁၢဝ် မေႃသွၵ်ႈ မေႃသႅမ်မႃးၼႆႉၵေႃႈ 14 မႃး 15 မႃး 16 မႃး ဢထၢင်ႇလွင်ႈၽြႃးၵေႃႈ ယႂ်ႇမႃးတိၵ်းတိၵ်း ၵမ်းၼႆႉ မေႃဢဝ်မွၵ်ႇ မေႃဢဝ်တွင် မေႃဢဝ်ၶိုၼ်းမႃးၶၢႆ မေႃဝႆႉမႃးလႅၵ်ႈ ၶဝ်ႈသူႇၼွၵ်ႈ တီႈၵိုမ်းလႆႈလမ်းဝူၼ်ႉ လႆႈလမ်းၵႂၢႆး ပိူၼ်ႈၼႃႇ ၵမ်းၼႆႉ ၵမ်းၼႆႉ ၵႂႃႇလဵင်ႉၵႆႇလဵင်ႉမူ ပၼ်ပိူၼ်ႈၼႃႇ ၵမ်းၼႆႉတႄႉ ၶတ်းၸႂ်ၵျူဝ်းၸၢႆးလႄႈ ၶိုၼ်ႈမွၵ်ႇႁႃတွင်ၼႃႇ ၵမ်းဢထၢင်ႇၵေႃႈလႆႈ 17 မႃး ၼႆၵေႃႈ ၶႅၼ်းၵျႃႉ ၵမ်းၼႆႉ ယိပ်းၽႃႈယၢင်းၵေႃႈ မၼ်ႈပၼ်ၽႃႈလူင်ၵေႃႈ ၵႅၼ်ႇထၢင်ႇႁၢင်ႈ ၵႅၼ်ႇထၢင်ႇႁၢင်ႈ ဝၢင်းၵမ်းၼႆႉ ၵူဝ်သင် ပၢင်လႂ်ၵႂႃႇ ၵူၼ်းၵေႃႉလဵဝ်ၵူၺ်း ၵမ်းၼႆႉ ဢူဝ်း ပေႃးပိူၼ်ႈတေႁဵတ်းၵႂၢႆးၼႆႉ ၵိၼ်ၸၢင်ႈၽၼ်းၽိုၼ်းမၼ်းၵူၺ်းၼႆ ငၢႆႈငၢႆႈၵေႃႈၼႃႇ ပေႃးတေႁဵတ်းၵႂၢႆးၼႆႉၵေႃႈ ၵိၼ်ၸၢင်ႈတႃႇတေႁဵတ်းၼမ်ႉၶၢမ်ႇၵႂၢႆးၵေႃႈ ပေႃးပဵၼ်လႆႈတႄႉၵေႃႈ ၵမ်းၼႆႉ ဢသင်ၵေႃႈလႆႈ 18 ၼႆ တူဝ်ၸဝ်ႈတေႁၢင်ႈလီၵျႃႉၼေႃႈ တူဝ်ၸဝ်ႈတေႁၢင်ႈလီၵျႃႉ ၵူၺ်းၵႃႈ မၼ်းပႆႇထိုင်ၶၢဝ်းၶူးမၼ်းၼႃႇ တိုၵ်ႉၸူမ်ၼႃႇ ၶူးတေယွၵ်း ၶူးယွၵ်းတူဝ်ႁၢင်ႈလီၼႃႇ ၼႃႈပေႃးပၢင်ႇသူင်ႇ ပေႃးၶႃသွတ်ႇတွၼ်ႈၵေႃႈ ႁၢင်ႈတႄႉထူၼ်ႈၼႃႇ ၵေႃႈၽွင်ႈၵေႃႈသမ်ႉဝၢင်းၵေႃႈၼႃႇ မႄႈႁၢင်ႈဢၼ်သၢဝ်ဢၼ်ၶဝ် မႄႈႁၢင်ႈၵူဝ်တၢႆ မႄႈမၢႆႈၵူဝ်တၢႆ ၵၼ်တႄႉၼႆႉၵေႃႈ ၶႂ်ႈလႆႈႁႃမၼ်းၸဝ်ႈၵေႃႈ လႆႈၵႃႈမၼ်းၸဝ်ႈၶဝ်ႈၸႂ် ၶဝ်ႈၸႂ် မႄႈႁၢင်ႈဢဝ် မႄႈမၢႆႈၶဝ်လႆႈ ၵႆႉၵဝ်းမၼ်းၵေႃႈၼေႃႈၼေႃႈ ၵမ်ႈၽွင်ႈ ၶႂ်ႈဝႃႈမၼ်းၸဝ်ႈ ပီႈၸႃႇပတႃႉ ၼႆႉ ပီႈၸႃႇပတႃႉ ၶၢမ်ႇတူၵ်းၶႃႈ ယူႇႁိူၼ်းၵေႃႉလဵဝ်ၵူၺ်း ႁဵတ်းၼၼ်ႁႃႉ ဝႃႈလႃႈၵေႃႈ ဢၼ်ၵေႃႈပွင်ၽေႃႇဢႃႈ ဝႃႈလႃႈၵေႃႈ ၶႂ်ႈပျေႃႇၶႂ်ႈမူၼ်ႈဝႃႈ ဝႃႈလႃႈၵေႃႈ ႁိုဝ်လႄႈ ၶႂ်ႈယူႇၵဵပ်းတူဝ်ၵူၺ်း ႁဵတ်းၼၼ်လႄႈ ယိင်ႈၶႂ်ႈ ၶႂ်ႈၵူပ်ႉ ၶႂ်ႈၵူႈ ဢေႈ လႄႈႁႃႉ ၼႆဝႃႈ ၼႆၼေႃႈ မၼ်းၵေႃႈ ဝႃႈ မၼ်းၵႂၢမ်းတႆး ယူႇတႄႉလူး ႁဝ်းၼႆႉ ၶႂ်ႈၵူပ်ႉ ၶႂ်ႈၵူႈမႃး ၼၢင်းၶဝ် ၼွင်ႉၶဝ် ႁဝ်းလုၵ်ႈၵူၼ်းၽၢၼ် လၢၼ်ၵူၼ်းၵွတ်ႇ ပေႃးပဵၼ်လၢတ်ႈၵႂၢမ်းပွတ်းတီႈႁဝ်း ဢမ်ႇၶိုၼ်းမီးတီႈယူႇ ပေႃးပဵၼ်ၼႃႈတီႈၵေႃႈ ႁဝ်းဢမ်ႇမီးတီႈၸႂ်သိူဝ်း ၸၢင်ႈႁဵတ်းႁိုဝ် ပေႃးၵႂႃႇၶိုၼ်ႈၶူၺ်တိူဝ်း ၵူၼ်းၼမ်ထၢင်ႇႁၢင်ႈၸႂ်ႉ ပေႃးဢဝ်မိူဝ်းၶိုၼ်ႈပႂ်ႉ သမ်ႉယင်းလဵင်ႉပိူၼ်ႈမၼ်းယၢပ်ႇ မၼ်းၵဵဝ်ႇ ပေႃးတေႁႃၶိုၼ်းၵႂႃႇ ပေႃးတေႁႃၶိုၼ်းလဵင်ႉၵၼ်ၼႆၵေႃႈ ႁဝ်း ပေႃးမီးပျႃး ႁဝ်းၶႂ်ႈၵိၼ်ၵူၼ်းတႄႉ ၵုမ်ႇပဵၼ်မဵဝ်းၵိၼ် ႁဝ်းၸၢႆႇမၼ်းယၢပ်ႇၼႃႇ ပေႃးႁႃမႃးလဵင်ႉၵၼ် သင်တေဝႃႈ ဢယွၵ်ႇဢၢႆႈၽၢၼ်ႁဵတ်းၵၢၼ်လႆႈၵေႃႈ တီႈမိူဝ်ႈပၢၼ်ပေႃႈမႃး တိုၵ်ႉယိင်းဝႆႉ မီးၶမ်းဝႆႉ ၵႆႉၵႆႉၵၼ်လႄႈၵေႃႈ သေတႃႉၵေႃႈ မၼ်းတေတၢင်းမရၼ်ႇ မၼ်းတေတၢင်းယေႃးၵႃႇ ဢၼႃႇတၢင်းပဵၼ် ႁဝ်းၵႆႉၵၼ်လႄႈၵေႃႈ မၼ်းတေယေႃးၵႃႇတၢင်းပဵၼ် ပေႃးပဵၼ်မႃးယဝ်ႉ မၼ်းႁႃလဵင်ႉၵၼ်လႆႈၼႃႇ ပႆႇၸၢင်ႈဢဝ်တီႈ ပႆႇၸၢင်ႈဢဝ်တီႈ ပေႃးတၢင်းၶႆႈၼႆႉ လႆႈသုတ်းၸၢတ်ႈ ယိင်ႈႁွင်ႉလၢတ်ႈ ငူၵ်ႉငူၵ်ႉႁွင်ႉငွၼ်းဝႆႉယဝ်ႉ ယိင်ႈႁွင်ႉငူၵ်ႉငူၵ်ႉငွၼ်းဝႆႉယဝ်ႉ ဝႃႈၼေႃႈ ဢဝ်ၼၢင်းယိင်းလႄႈ ဢဝ်ၽူဝ်လႄႈ တႃႇတေဝႃႈ မႃးပႂ်ႉၵိၼ်ႁဝ်းလႃႈ ၼၢင်းယိင်း တႃႇတေဝႃႈ မၼ်းမီးၼၢင်းဢိူဝ်ႈတီႈ ဢမ်ႇၸၢင်ႈဢဝ်ၵၼ် ဢမ်ႇၸၢင်ႈဢဝ်ၵၼ် မၼ်းၼႆလႄႈ မၼ်းၵေႃႈဢမ်ႇတုၵ်ႉႁႃၸႂ်ႁဵတ်း ၶိုၼ်းႁၢင်ႈၶိုၼ်းၶၢဝ် ပေႃးဢဝ်မေးၵၼ်ၼႆ မၼ်းယၢပ်ႇ မၼ်းၸႃႉဝႃႈၼႆလႄႈ ပေႃးယူႇႁိူၼ်းၵႂၢႆးၼႆ မၼ်းၸႃႉ ပေႃးမီးၼမ်တၢင်ႇတၢင်ႇ ႁဝ်းၵႂႃႇ ပေႃးယင်းဝႃႈလႄႈ 18 ပီတိူဝ်းၼၼ်ႉလႄႈ ၼၢင်းၼႆႉ သၢႆသႅင်တြႃး ပျၢၼ်ႇဢေႇ ၽေပၢၼ်ႇလဵၼ်ႇလီ ၸွင်ႇၼေႃႈ လွင်ႈၸွင်ႇသဵတ်ႈၸႃႇ ၵမ်းၼႆႉ ၶိုၼ်းၼႃႈၶႆႈထႅင်ႈယဝ်ႉ ၶိုၼ်းၶႆႈထႅင်ႈပႆ ႁႅင်းမၢင်ယႃႈ ၶိုၼ်းၶႆႈၼႄပျႃးယဝ်ႉ ၼွင်ႉၼႆႉ ၼၢင်းၽီယူႇသေ တုၵ်ႉသီႇတႃႇၸွမ်းၶူင်း ဝၢႆးဢၼ်ၶုၼ်သႅင်ၶမ်းလႅင် ဢလွင်းၵႅၼ်ႇၵႂႃႇလူင်းတႄႇၸႃႉ ယၢမ်းႁၼ်ၼၢင်းပဵၼ်မေးၼၢင်း ၵၢင်ၼႃႈၶၢဝ်သႅင်ဢလီ မႅဝ်းၵႂႃႇၵေႃႈ ယွတ်ႈၼႃႈသႅင်ၶူင်းဝၢၼ် ၵွပ်ႈပိူဝ်ႈၼၢင်းၵေႃႈ ၶႂ်ႈၸွမ်းသဵတ်ႈၸႃႇဝူင်ႈၵႅၼ်ႇၼႃႇ မျၢတ်ႈၸတ်းၵႂႃႇႁိုဝ်လွႆး ၼၢင်းၵေႃႈ လုၵ်ႉမိူင်းၽီတုၵ်ႉသီႇတႃႇလူင်းမႃး မႃးၶႂ်ႈႁႃမၼ်းၸဝ်ႈ ၵမ်းၼႆႉတႄႉ သမ်ႉဢဝ်မႃးတႄႇပဵၼ်လုၵ်ႈၵူၼ်းၵေႃႈ ဢဝ်မႃးတႄႇပဵၼ်လုၵ်ႈၵူၼ်း သင်ၵႃႇၺႃးၵူၼ်းၼၼ်ႉ သဵင်ၵွင်ႉသဵင်လၢဝ် ၵႃႈဝႃႈၵႃႈပဵၼ် ပွင်ႉယဵၼ်ပွင်ႉလိုဝ်ႈ ပေႃးလႆႈပွင်ႉမႃးၵေႃႈ ဝႃႈ 500 ၸၢတ်ႈ ယႃႇႁႂ်ႈၵဝ်မီးလုၵ်ႈ 500 ၸၢတ်ႈ ယႃႇႁႂ်ႈၵဝ်မီးလၢၼ် 500 ၸၢတ်ႈ ယႃႇႁႂ်ႈၵဝ်မီးလၢၼ် ၵဝ်လီၸၢတ်ႈၼႃႈ ၵဝ်သၢင်ႈဝေႇၼႃႇ ယင်းသုမ်ႇတၢႆ ယင်းသုမ်ႇမူၺ်ႉ ယင်းသုမ်ႇမႃးၵိူတ်ႇၵၼ်ၼႂ်းတီႈၼိုင်ႈၼႆ ယွၼ်ႉၵူၼ်းသုၵ်ႉသၢင်ႈမႃး ၽၢႆႇၸႂ်လွၼ်ႉတၢႆ ၼႂ်းၽွမ်ႉယဵၼ်ၼႆႉ ပွၵ်ႈၵၼ်မၼ်းၵႄႇ ၼႆၵေႃႈ ၵႂႃႇၼႆႉ ၼၢင်းၵေႃႈ ဝၢင်းၶဝ်ႈထိူၼ်ႇၵႂႃႇ ၶဝ်ႈထိူၼ်ႇၵႂႃႇသေ ၵႂႃႇၵႂႃႇတႄႇတီႈၼမ်ႉမွၵ်ႇသၢမ်ၶမ်း ၸွင်ႇဝႃႈ သၢမ်ပတၼ်ႇ ၼမ်ႉမွၵ်ႇသၢမ်ၶမ်း မၼ်းတႅမ်ႈဝႆႉၼၼ်ႉၼႃႇ ၵႂႃႇတႄႇတီႈၼမ်ႉမွၵ်ႇသၢမ်ၶမ်းၼႆႉယဝ်ႉ ၵမ်းၼႆႉၼေႃႈ ၵမ်းၼႆႉ ၵႂႃႇတႄႇတီႈၼမ်ႉမွၵ်ႇသၢမ်ၶမ်း ၶုၼ်ၸိၵ်းၵျႃး လူင်းလုမ်းလႃးပၼ် ဢၼ်လုမ်းလႃးတႄႉ ဢမ်ႇၸႂ်ႈယၵ်ႉ ဢမ်ႇၸႂ်ႈၽၢႆး ဢမ်ႇၸႂ်ႈမဵဝ်းၼႆႉမဵဝ်းၼၼ်ႉ ဢမ်ႇၸႂ်ႈၽီတိူၼ်ႇၽီၶိူဝ်း သိၵ်ႈၵျႃးလုမ်းလႃးပၼ် 7 ဝၼ်း 7 ဝၼ်း လူင်းတူၺ်းပွၵ်ႈ 7 ဝၼ်း 7 ဝၼ်း လူင်းတူၺ်းပွၵ်ႈၼႆ မၼ်းၼၢင်းၵေႃႈ တေၽဝၵိူတ်ႇပဵၼ်ၵူၼ်းမႃး ယူႇၼႂ်းမွၵ်ႇသၢမ်ၶမ်းမႃး ဢသၢၵ်ႈလႆႈ 4 ပီ လူင်းလိၼ် ၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 8 ပီ လူင်းလိၼ် ၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 12 ပီ လူင်းလိၼ် ၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 16 ပီ လူင်းလိၼ် ၼိူဝ်လိၼ်ပွၵ်ႈၼိုင်ႈ။ ၵမ်းၼႆႉ ဢသၢၵ်ႈၼၢင်းလႆႈ 17 ၼေႃႈ ပဵၼ်သၢဝ်ယဝ်ႉ။ ပႆၵႃႈသၢဝ်ၵေႃႈ သၢဝ်ဢမ်ႇမီးၸိူဝ်ႉ ဢမ်ႇမီးၶိူဝ်း ဢမ်ႇမီးပႃႈၼႃႉ ဢႃပႃႈလုင်း ဢမ်ႇမီးပူႇလႄႈၼၢႆး ယူႇၵၼ်ၼႂ်းၸိူဝ်ႉၼႂ်းၶိူဝ်း လူင်သေ ယူႇၼႂ်းမွၵ်ႇယဝ်ႉ။ ၵမ်းၼႆႉ ဝၢႆးၵႃႈတၢင်းၵိၼ်တၢင်းယမ်ႉ ဢေႃးၸႃႇယ တေမီးၵူႈမဵဝ်း ၼႂ်းမွၵ်ႇၼၼ်ႉ သိၵ်ႈၵျႃးႁဵတ်းပၼ် ၸိတ်ႉတဵတ်ႉတဵမ်တဵမ်ထူၼ်ႈထူၼ်ႈ ၶူဝ်းယိင်းၶူဝ်းၸၢႆး မီးၵႃႈၼၼ်ႉမူၼ်းမူၼ်း ၶၼၢတ်ႈၶူဝ်းၸိင်ႇၵေႃႈ မီးၵႃႈၼၼ်ႉသဵင်ႈသဵင်ႈယဝ်ႉ။ တီႈမၼ်းၶဝ်ႈႁီႈၽၵ်းဝၢၼ် မီးၼၼ်ႉၼၼ်ႉမူၼ်းမူၼ်းယဝ်ႉ။ ၵမ်းၼႆႉ ၶိုၼ်းမႃး မီးပၢႆႈၵႃႈၸႃႉ ၶမ်ႈၽႃႇသၵ်ႉၵွင်းဝႃႈ ဢသၢၵ်ႈၸဝ်ႈ 18 မိူဝ်ႈၵႆႈၼႃႇ ၸၢၼ်ႇၶမ်းဝႃႈ ဢသၢၵ်ႈ 17 မၼ်းၸဝ်ႈၵေႃႈ ပႃးဢဝ်တၢင်းၽႃႉသႂ်ႇဝူၵ်ႇၵွၼ်ႇမၼ်းၼႆႉ သႂ်ႇပျႃးဝူၵ်ႇ ပႃးဢဝ်တၢင်းၽႃႉသႂ်ႇပျႃးဝူၵ်ႇၼႆႉ လႄႈ ၶဝ်ႈထိုင်ၶိုၼ်းလွႆၵႂႃႇယဝ်ႉ။ ပေႃးၶဝ်ႈထိုင်ၶိုၼ်းလွႆၵႂႃႇသေ ဢၢႆႈလွင်းႁဝ်းၵေႃႈ ၸႂ်ပျေႃႇလႃႇမၼ်းၼၼ်ႉၼေႃႈ၊ ၸႂ်ပျေႃႇၸႂ်သိူဝ်းၼႃႇ။ ႁဵတ်းၵႂၢမ်းၶိုၼ်ႈႁူၺ်ႈၶိုၼ်ႈလွႆလူင်းဝႆႉ ၵမ်းၼႆႉ မၼ်းၸဝ်ႈၸႂ်ပျေႃႇလႃႇဝႃႈ ၼႆ ပႆႁႃၶႄႇလူင်ၽိုၼ်း ႁႂ်ႈၵႂႃႇလႆႈပဵၼ်ၼၢႆးၵူၼ်းၽၢၼ် ပႆၶဝ်ႈၼႂ်းၵုင်းတွၼ်း ၼႂ်းထၢင်ႇသႃႇၼႃႇ ၵူဝ်ပၢၼ်လမ် ႁႂ်ႈပေႃးလႆႈၶၢႆပဵၼ်ငိုၼ်းပဵၼ်ၶမ်း ႁဝ်းဢၢႆႈၵူၼ်းၼႆႉ ၵႅတ်ႇၼႃႇ။ မိူဝ်ႈၼႆႉ ပႆၼႂ်းၶဝ်ႈလွင်ႈၸၢၵ်ႈ မူႇလူင်ၸွၵ်းႁူဝ်ႁူၺ်ႈလၢင်း ၽႃႇႁႃထႅင်ႈတၢင်းၶဵဝ်ၽိုၼ်း ႁဝ်းပေႃးလႆႈၶၢႆပဵၼ်လွင်ႈတၢင်းငိုၼ်း မိူဝ်းသိုဝ်ႉၵူၼ်းၼိုင်ႈ မၼ်းၸႃႉႁူဝ်ဢွင်ႇ မိူဝ်ႈၼႆႉ ၵျေႃႇၼႆႉ မိူဝ်ႈၼႆႉ ၵူၺ်းၵွင်ႈၵႃႈၵၢင်ႁၢဝ်ပေႃးၶၢဝ် ယူႇၽႃႉၸေႃႇမေႃႇၽႃႉတင်ႈၼင်ႈတူၺ်းၵေႃႈလီတူၺ်း ၼွၼ်းတူၺ်းၵေႃႈလီတူၺ်း လူဝ်ႇ ဢူဝ်း မိူဝ်ႈၼႆႉ ပဵၵ်ႉၵျေႃႇတူၺ်းတၢၼ်ႇၼႃႈ မႃးတူၺ်းၼႆႉ ၽႃႉလၢႆးၼႃႇ ပဵၼ်ႁူတ်ႉ ပဵၼ်ႁူတ်ႉလႄႈ ပဵၵ်ႉၵျေႃႇၼႃႇ မိူဝ်ႈၼႆႉၼေႃႈ ၼေႃႈ မႃးတူၺ်းၵွင်ႈၵၢင်ႇၵၢင်ႇႁၢဝ် မၢင်တီႈၵေႃႈၶၢဝ် မၢင်တီႈၵေႃႈသွင်ႇ သွင်ႇလွင်ႈလၵ်းယၵ်ႉတူၺ်း မၢင်တီႈၵေႃႈ ႁၢင်ႈပေႃးတၼ်းပုၼ်ႈၶဝ်ႈ မၢင်တီႈမိူၼ်ၵူၼ်းထဝ်ႈ မၢင်တီႈမိူၼ်ၸၢင်ႉလူင် လူဝ်ႇပီႈပျေႃႇၵၼ်ၼႃႇ မိူဝ်ႈၼႆႉ ၼႆႉ ၶဝ်ႈၶိုၼ်ႈလႆႈတႄႉၼႆႉ ပႃႇႁႃၶိုၼ်းလႅမ်ၵေႃႈမႃးလႆႈ မၼ်းမီး ႁၢင်ႈပေႃးလိုၼ်းလႆႈ ၵေႃႈလႆႈၵႂႃႇၺႃးမွၵ်ႇသၢမ်ၶမ်းတူဝ်ၼိုင်ႈပူင် ဢဝ်ၵီႈတင်းတူဝ်ၼႃႇ မၼ်းၸဝ်ႈၵႂႃႇႁႃ ႁႃၶိုၼ်းၺႃး ၶိုၼ်းႁႃလႆႈမွၵ်ႇသၢမ်ၶမ်းတင်းတူဝ် မိူဝ်ႈၼႆႉ ၵျႃႉၵႂႃႇ ၵျႃႉၵႂႃႇ ပေႃးပဵၼ်ၼႆ တႄႉ လူႇၵႃႈလဵၵ်းတူဝ်ၼိုင်ႈ ပႆၶိုၼ်ႈလၢၼ်ႉမႃးၵေႃႈ ၼႆၼႃႇၼေႃႈ။ မၼ်းၸဝ်ႈၵႃႈလဵၵ်းတူဝ်ၼႆႉ တူၵ်းတိၼ်တူၵ်းမိုဝ်း ပတ်ႉၶႅပ်းလွၼ်ႉသိူဝ်ၸဝ်ႈယိင်းၼႃႇ ၵႃႈလဵၵ်းတူဝ်မၼ်း ပေႃးၵႃႈလဵၵ်းၵေႃႈ ႁဵတ်းၵႂႃႇႁဵတ်းလၢမ်းလဵၵ်းတူဝ်မၼ်းဝႃႈ ႁဵတ်းၵႂၢမ်းလဵၵ်းတူဝ်မၼ်းဝႃႈၼေႃႈ။ ဢၢႆႈဝႃႈ မၼ်းၵေႃႈ ပၢၼ်တၢင်းၺႃး ထေႇတွၼ်ႈသၢမ်ၶမ်း မႃးၼုင်ႈတူၺ်းတႃႇ ၵမ်းၼႆႉ သုၼ်ႇႁႃပႄႉၼမ်ၼႃႇ တေလႆႈဢဝ်မိူဝ်း လႆႈႁႃပီႈဢိၼ်း ၸိုဝ်ႈပေႃးလေႃးၵျွၵ်ႉဝူင်ႇ သႂ်ႇထူင်ယေႃးပႃးထႅင်ႈ ႁႃပႃးၵွၼ်ႇ ၸၼ်ႉဢပူၼ်ႉမိူဝ်းတွၼ်းၼႃႇ သမ်ႉႁေႃႇပႃးထႅင်ႈတၢင်းတွင်ႇ ၸၼ်ႉဢဝ်မႃးၵမ်းၼႆႉတႄႉ ဢဝ်မိူဝ်းၶၢႆတႄႉ ၸၼ်ႉ ယႃႉ ဢၼ်ႁေ မၢၵ်ႇၽိတ်ႉတႄႉ တၢင်းၼိုင်ႈဢၼ်ၼႆႉ ၸႃႉမႃးၵေႃႈ ပေႃးၸဝ်ႈၼၼ်ႉ ပေႃးၸဝ်ႈဝႃႈ ႁဵတ်းပၢၼ်ၼၼ်ႉၵေႃႈ ၸဝ်ႈႁဵတ်းၶိုၼ်ႈတူၼ်ၵႂႃႇ လၢၼ်ႉယၵ်ႉသိုင်ႇသိုင်ႇ မၼ်းမွၵ်ႇပႆတင်းတူဝ်ၼႃႇ ဝႃႈလႄႈ ၶိုၼ်ႈၵၢၼ်ဢွၵ်ႇမႃး ၵေႃႈလႆႈဢဝ်ႁၵ်းမႃး ႁဵတ်းတုမ်ႉ ႁဵတ်းတုမ်ႉၼႆႉ ဢဝ်မႃးၸူးၵၼ် ႁဵတ်းၵမ် ႁဵတ်းၵမ်ၼႆႉ ပေႃးၼမ်ၼမ်မႃး ၶိုၼ်းမႃးပေႃႇ ႁဵတ်းပေႃႇ ႁဵတ်းပေႃႇ ဢဝ်မႃး လေႃးၵၼ်ဝႆႉ တင်းသၵႃႇႁၼ်တၢၼ်ႇလူင် ယႂ်ႇပေႃးယႂ်ႇလီ မႂ်ႇပေႃးမႂ်ႇလီ ၶႅမ်ႉပေႃးၶႅမ်ႉလီ မၼ်းဝႃႈ လူင်ၼႆႉတႄႉ ဢၢႆႈဢမ်ႇၶၢႆ မဝ်ၵၼ်ၼႆႉ ၵူၼ်းလၢႆၵေႃႈ ပိူၼ်ႈၵိၼ်ၵၼ်သိုဝ်ႉ ႁိုဝ်ၵႂႃႇႁႃမုၵ်ႉမၵ်ႉဝႆႉၵပ်းၶဝ်တီႈႁိူၼ်းႁႃး ၶဝ်ၵေႃႈ ပဵၼ်တီႈလူတီႈတူၺ်းတီႈလွင်ႈၵႂႃႇ မွၵ်ႇသၢမ်ၶမ်းလူင်ၼႆႉတႄႉ ဢဝ်ဝႆႉပဵၼ်တီႈဢၼ် မုင်ႈတူၺ်းတႃၵၼ်မႃးၵႂႃႇ ႁိူၼ်းယွၵ်ႇမီး ႁိူၼ်းယွၵ်ႇဢမ်ႇမီးၽႃၼႆႉ ယူႇတႂ်ႈလႂ်ၵေႃႈ မုင်ႈႁၼ်မွၵ်ႇၵႂႃႇမႃးၵႂႃႇ ဝႃႈၼႆလႄႈ မၼ်းၸဝ်ႈၵေႃႈ ဢဝ်မႃးၸႃႉဝႆႉၵႃႈႁိူၼ်းမႃးလႄႈ တႃႇလူင်မၼ်းတေဢဝ်မႃးၵပ်းၶဝ်ၸွမ်းမၼ်း ႁိမ်းၽႃမၼ်းၼၼ်ႉၼႃႇ ၽႃမၼ်းယွၵ်းၼႃႇလူး ၼေႃႈ။ ပေႃႈမႄႈႁဵတ်းလႆႈၵိၼ်မိူဝ်ႈလႂ်ၼႆႉ တူဝ်သၢၵ်ႈဝႆႉသိပ်းပႅတ်ႇ ယင်းႁဵတ်းမႂ်ႇလႄႈ မၼ်းတေမီးတူဝ်ၵေႃႈႁူႉ တူဝ်မၼ်းတေမီးၵေႃႈႁူႉ မၼ်းမိူၼ်ၼႆ ၵိုတ်းလႆႈယဝ်ႉ လၢႆလၢႆပီၼႃႇ ႁူႉမၼ်းၵေႃႈယင်း ၸိူဝ်းၼၼ်ႉတေဢဝ်ၶၢႆၶိုၼ်း ဢဝ်ၶၢႆမူတ်းယဝ်ႉ ၸိူဝ်းၼၼ်ႉတေဢဝ်ၶၢႆမူတ်းယဝ်ႉ ဢဝ်ၶၢႆမႃးယဝ်ႉ လႆႈမႃးတၢင်းၵိၼ် ၸေးၸေးၸိုင်ၸိုင် ၸိုင် ပႃးဝၢၼ်ႇ ပၢၼ်ႁၢၼ်ၼႆႉ ယင်းပႃးတၢႆဝၢၼ်ႇၵေႃႈလႆႈမႃး သမ်ႉလႆႈတၢင်းၼႆႉၼႆႉ ၼွၼ်းၶႃႈၼႆႉ မႃးၵမ်းၼႆႉ မၼ်းၸဝ်ႈၵေႃႈ မႃးမိူဝ်းမႃးၵႅင်ၼႆႉ ငၢမ်းငၢမ်းယဝ်ႉ။ ၼႃႈမွၵ်ႇသၢမ်ၶမ်းၵေႃႈ မီးၼႂ်းမွၵ်ႇ မီးႁိမ်းသဝ် ႁိမ်းပလၢင်ႇမၼ်း မၼ်းႁူႉ ၵေႃႈ ၵူႈပွၵ်ႈဢၼ်မၼ်းတွၼ်းဝႆႉၵေႃႈ ၶႃႈလႆႈပိူင်မၼ်းမႃး မိုဝ်းၶဝ်ႈမိုဝ်းၽၵ်း တၵ်းၵွၼ်ႇသႂ်ႇဝၢတ်ႇသႂ်ႇၽိုၼ်ၵိၼ် ပုတ်းမၼ်းၸဝ်ႈၵေႃႈယုမ်ႉ ၼႆၼၼ်ႉလႄႈ ဢဝ်ၵႂၢမ်းၶဝ်ႈႁႃၸမ်လႄႈ သမ်ႉသင်ႇဝႆႉဝႃႈ ၸမ်မၼ်းတၢင်းသူယဝ်ႉ ၼွင်ႉၼၢင်းသၢဝ်ဢိူၺ်း ၼႆဝႃႈၼႆ။ ၸမ်မၼ်းတၢင်းသူ ၼွင်ႉၼၢင်းသၢဝ်ဢိူၺ်း ပေႃးသူၼၢဝ်ၵေႃႈ ၸဵဝ်းၶႅၼ်း၊ ပေႃးသူၶႅၼ်းၵေႃႈ ၸဵဝ်းႁၢႆ၊ ယႃႇပေတၢႆဢဝ် ယႃႇပေတၢႆယၢမ်းပိတ်ႉသေၵမ်း ၸမ်ႁေၵိၼ်။ ၸမ်မၼ်းတၢင်းသူ ၼၢင်းသၢဝ်ဢႃႈ ပေႃးၼၢဝ်ၸဵဝ်းၶႅၼ်း ပေႃးၶႅၼ်းၸဵဝ်းႁၢႆ ယႃႇတၢႆယၢမ်းပိတ်ႉသေ ယႃႇတၢႆယၢမ်းပိတ်ႉသေၵမ်းၼႆ ၸမ်ၵိၼ်ၶဝ်ႈဢေႃႈ။ ၼၢင်းမွၵ်ႇၸၢမ်ၶမ်းၼႆႉ ဝူၼ်ႉဝႃႈ ဢေႃႈ ပီႈၼႆႉ မီးၸူႉၵူၼ်းလူး ပေႃးၵႃႈၼႆႉၼႆ ၼႆဝႃႈ မၼ်းမီးၸူႉၵူၼ်းလူးၼႆ ၸဝ်ႈၵိၼ်ၶဝ်ႈယင်းသင်ႇ ဝႃႈၼႆဝႃႈ လႆႈၵႃႈဢီႈသင်ၵေႃႈ မၼ်းၼႃႇ ၸိုင်ဝႃႈ သင်ၼႃႇ လၢႆၵွႆး ၼႆဝႃႈ မီးၼႂ်းမွၵ်ႇဢၼ်ၼႆႉလူး ၶဝ်လႆႈမႃးတီႈၸဝ်ႈႁိုဝ်ၼေႃႈ ၵဝ်လႆႈဢဝ်မႃး မႃးႁိူၼ်းတႆး ဢဝ်မႃးတႄႇၼႂ်းၺႃးၸူႉၵႄႇပိူၼ်ႈယဝ်ႉႁိုဝ်ၼေႃႈ။ ၺႃးယဝ်ႉ ပေႃးၵႃႈၼႂ်းၺႃးၸူႉၵႄႇပိူၼ်ႈၼၼ်ႉလႄႈ ပိူၼ်ႈတေႁၢင်ႈၵဝ်တၢၼ်ႇၸူႉၵႄႇပိူၼ်ႈယဝ်ႉ ဝႃႈၼႆ။ ၼၢင်းၵေႃႈ ပႆႇတၵ်ႉသေမိၼႃႇ မွၵ်ႇ ဝႃႈမႃးသမ်ႉဝႃႈ ၼႃႇ ၵႃႈၼႆႉ ဢလွင်းၵိၼ်ၶဝ်ႈႁႂ်ႈၼွၼ်း သမ်ႉဝႃႈ ၼိၸ်ႉၸတုၵ်ႉၶၼတ်ႉတႃႇ ၼိၸ်ႉၸတုၵ်ႉၶၼတ်ႉတႃႇ ဢၢႆႈႁႆးယႃႇ ပေႃးပဵၼ်တၢၼ်ႇၼႃႈၵၢမ်ႇ ပဵၼ်ႁႆႈပဵၼ်ဢၼ်မီး ပဵၼ်ဢၼ်မီးမေး မွၵ်ႈပိူၼ်ႈပၼ်ၵေႃႈ မွၵ်ႈၵဝ်ပၼ်ပိူၼ်ႈ ပိူၼ်ႈပဵၼ်ႁိူၼ်းပဵၼ်ယေး ပိူၼ်ႈဢဝ်မေးၵမ်ႈၽွင်ႈ ၶႂ်ႈမီးလုၵ်ႈဢွၼ်ႇ ဢဝ်ၼႆ ဢူဝ်း ယဝ်ႉပဵၼ်မၢဝ်ႇယူႇၵူႈလုၵ်ႈ ယူႇၵူႈလုၵ်ႈ မီးၵူႈၵူႈၵေႃႉၵိူတ်ႇ ၶိုၵ်ႉတႄႉတႄႉ ၼိၸ်ႉၸတုၵ်ႉၶၼတ်ႉတႃႇ ပေႃးမႃးၶဝ်ၸဵဝ်းမႃး ပေႃးလႆႈၶဝ်ၸဵဝ်းလႆႈလႃႈ ဢိူဝ်ႈ။ မႃးၼႆႉ သူတွင်း ႁဵတ်းၼႆဢႃႈ၊ 2 ၶမ်ႈၵေႃႈဝႃႈၼၼ်၊ 3 ဝၼ်းၵေႃႈဝႃႈၼၼ်၊ ၵိၼ်ၶဝ်ႈတႃႇလႂ်ၵေႃႈဝႃႈၼၼ်၊ ၵိၼ်ၶဝ်ႈတႃႇလႂ်ၵေႃႈဝႃႈၼၼ်၊ ႁဵတ်းၼၼ်လႆႈ 7 ဝၼ်းဝႃႈ။ ၼၢင်းၵေႃႈဢမ်ႇႁၼ် ဢၵျွင်းႁႂ်ႈပွၵ်ႈ မၼ်းမွင်းမႃးၼႆႉ မၼ်းမွင်းဢီႈသင်ၵေႃႈ ဢမ်ႇႁူႉဢေႈ။ ဝႃႈလႃႈၵေႃႈ မၼ်းႁူႉၵဝ်လႄႈ မၼ်းႁူႉၵဝ်ဢွၵ်ႇႁိုဝ် ၸူဝ်ႈမႃးၵေႃႈ ၸဵဝ်းမႃး ပေႃးလႆႈၵေႃႈ ၸဵဝ်းလႆႈ ဝၼ်းၼႆႉ ၼႆလႄႈ ၸိုင်ႁၢင်ႈ တီႈၵူၼ်းတီႈၸိုင်ပႃး ပေႃးပဵၼ်ၼႆတႄႉ ပေႃးမၼ်းၵႂႃႇၶိုၼ်း မိူဝ်ႈၽုၵ်ႈၵေႃႈ ၵႂႃႇမိူဝ်းၶဝ်ႈမိူဝ်းၽၵ်းလႆႈ ပၼ်မၼ်းတူၺ်းလႃႈ ဝႃႈၼေႃႈ။ ၵမ်းၼႆႉ ပေႃးၵႂႃႇၽႃႇသၢၵ်ႈၵွင်ႈၼွင်ႉ မိူင်းလႅင်းၸဝ်ႈမၼ်းၵေႃႈ မၼ်းတေဝႃႈ မိူဝ်ႈၼႆႉ ၵႂႃႇပဵၼ်ၸဝ်ႈ ပေႃးလႆႈယဝ်ႉၵေႃႈ မႃးၶၢႆ ၵွင်ႈၵွႆမႃး မိူဝ်းၵိၼ်ၶဝ်ႈၼႂ်ၵဝ် ပေႃးၵဝ်ၵႂႃႇလႃႈႁႅပ်ႇမႆႈ လႆႈမႃးၵေႃႈ ၶိုၼ်းဝႆႉမႃး မိူဝ်ႈၼႆႉ ၵႂႃႇပဵၼ်ၸဝ်ႈ ပေႃးလႆႈယဝ်ႉၼႆၵေႃႈ ၸဵဝ်းမႃးပဵၼ်ၸဝ်ႈမႃးၼႆလႄႈ ဢလွင်းၵႂႃႇပဵၼ်ၸဝ်ႈၼႆၼႃႇ။ ပေႃးၵႂႃႇပဵၼ်ၸဝ်ႈလႄႈၵေႃႈ ၼၢင်းၵေႃႈ ဢွၵ်ႇၼႂ်းမွၵ်ႇၸၢမ်ၶမ်းမၼ်းမႃး ပေႃးဢွၵ်ႇၼႂ်းမွၵ်ႇၸၢမ်ၶမ်းမႃးယဝ်ႉ ဝၢႆးဢၼ်ၶုၼ်လီသၵ်းၵေႃႈ လွင်ႈမၢင်သႃႇၵေႃႈ ယၢၼ်ၵႃႈယိုင်ႈယေးၶဝ်ႈပႃႇ ၵမ်းၼႆႉ ၶုၼ်လီႁေ ၶဵတ်းၸၢမ်ၼၢင်းၵေႃႈ လူင်းမႃးယဝ်ႉ ၸွင်ႇလူင်းယေး တီႈယူႇႁိူၼ်း တုၵ်ႉၵတႃႇၽၢၼ်ယၢမ်း ဢၼ်လႂ်ဢၼ်လႂ်သေၵေႃႈၼႃႇ ၸိုင်မႃးလူင်းလႆႈ ႁိူၼ်းၼႃႇလီၵွႆ ႁိူၼ်းၼႃႇၶမ်းၵွႆ ဢလီၵႅၼ်ႇၼႃႇလိူဝ် ၵႂၢမ်းဢွၵ်ႇၵႃႈ ၵမ်းၼႆႉ ၼၢင်းၵေႃႈ လူင်းမႃးလုမ်းလႃးႁိူၼ်းၼၼ်ႉ ပတ်းပတ်းၶဵဝ်ၶဵဝ် ပတ်းၶဵဝ်ၶဵဝ်မူတ်းယဝ်ႉ ဢဝ်ၶေႃတေႃႇတၢၼ်ႇသိူဝ်း ယဝ်ႉ ဢၼ်လီလီၼၼ်ႉ ဢဝ်မႃးသိူဝ်း ဝႃႈမႃး ၼႂ်းႁိူၼ်းၼၼ်ႉ တဵမ်တိၵ်း ၶွင်မၼ်း ၶိုၼ်ႈမၼ်းႁိူၼ်းယႂ်ႇ ၶိုၼ်ႈၵေႃႈတူဝ်မူတ်းယဝ်ႉၼေႃႈ တူဝ်မူတ်းယဝ်ႉ ၶိုၼ်ႈၵဵဝ်ႇဝႆႉ ၶိုၼ်ႈယၢမ်းၶွင်ၼႆလူး ၶိုၼ်ႈၵေႃႈတူဝ်မူတ်းမူတ်းလႆႈ ၼၢင်းႁဵတ်းၶဝ်ႈႁဵတ်းသၢၵ်ႈဝႆႉ ၵမ်းၼႆႉတႄႉ ၶိုၼ်ႈလႅင် ၶိုၼ်ႈသီသႅင် တၢင်း ဝၢၼ်ႇၶမ်းတႂ်ႈ ဝၢၼ်ႇသႅင်ၼိူဝ် သွၼ်ႉၵၼ်ၼႆ သႂ်ႇၶဝ်ႈၽၵ်းဝႆႉ 32 မီႇ ၵွၵ်းၼမ်ႉ သုပ်းမိုဝ်းပၢင် သီသႅင် သႅင်လႅင်သႅင်ၶွင် တၢင်းဝႆႉ ၼမ်ႉတဝ်ႈလိၼ် တၢင်းၼိူဝ်ပွၵ်ႈငိုၼ်း သုမ်ႇပွၵ်ႈၶမ်း တၢင်းပွၵ်ႈငိုၼ်း တၢင်းဝႆႉ ၶႅမ်ႉၼႃႇ ၶဝ်ႈၽၵ်းၵေႃႈ ၶႂၢမ်းမီးၼႆဢႃႈ ၵျေးၸူးယဝ်ႉ ဢလွင်းၸဝ်ႈၵေႃႈ ၶဝ်ႈၸိူၼ်းဝႆႉယဝ်ႉ သွၵ်ႈ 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 ၸဝ်ႈ ၸဝ်ႈလူးၵႃႈ မၼ်းၼၼ်ႉ ဝၼ်းၼၼ်ႉၵေႃႈ မၼ်းၸဝ်ႈၺႃးၶမ်းၵဝ် မီးမႆႉႁႅင်ႈႁေ ပွတ်း ပေႃးလွင်ႈပွတ်းႁေ ဝၼ်းၼၼ်ႉၵေႃႈ မီးသဵတ်ႈသီႇၽရမႃႇ လုၵ်ႈၼိုင်ႈၵေႃႈ ဢမ်ႇသုၵ်း ၸုၵ်းတူၺ်းၵေႃႈ ဢမ်ႇႁၼ် ၼင်ႈတူၺ်းၵေႃႈ ဢမ်ႇႁၼ် မႆႉႁၼ်တေႃႇ ဢၼ်တႃႇတေႁႅင်ႈလႄႈ ဢဝ်မႃးၶၢႆ ၶဵဝ်တိုၼ်းၺႃးသင်လႃႇ ၵမ်းၼႆႉ ၶုၼ်ႁေသၵ်းၵႂႃႇ လွင်ႈၺႃးသင်သၵ်းၶဝ် ၵႅၼ်ႇၸဝ်ႈၶဝ်ႁႃလဝ်ႈ ပေႃးထၢၼ်ႇၵႆတွၼ်း ၼိုင်ႈၵႃႈလီလီၵႃႈ ၼိုင်ႈၵႃႈလီလီၵႃႈ ၵႃႈၺႃးသင် ၸပ်းပေႃးၶိုၼ်းလင်လႆႈဢူၼ်ႈၼႃႇ ၵမ်းၼႆႉ ဢလူဝ်း မိူဝ်းယဝ်ႉ မိူဝ်းယဝ်ႉ လႆႈဢဝ်ၵဝ်မိူဝ်း ႁႃးလူဝ်ႇမႃး ၶဝ်ထိုင်ၶဝ်ၶိုၼ်းၼၼ်ႉလႆႈ ဝၼ်းၼၼ်ႉလႆႈ ၵဝ်မႃးပူၼ်ႉလႃႈ တီႈဝႃႈ ဢၢင်ႈမႃးတဵမ်ၸဝ်ႈၵေႃႈလႆႈယဝ်ႉ ဢၢင်ႈၶိုၼ်းမိူဝ်းဝႃႈ ႁိုဝ်လႆႈဢၢင်ႈမိူဝ်းၼႆႉ ပေႃးမိူဝ်းၵေႃႈ လူဝ်ႇမိူဝ်းၵိၼ်ၶဝ်ႈၼမ်ႉၼမ်ၼမ်ႁႂ်ႈလႆႈၼွၼ်းဝႆႉဢႃႈ ဝႃႈၵိၼ်ၼမ်ႉၼမ်ၼမ် လႆႈတွင်ႉၸၢင်ႈၵႃႈလႃႈ ႁိုဝ်ဝႃႈ ၶဝ်ႈၽၵ်းဢိူၼ်ၵေႃႈ မီးဝႆႉႁႂ်ႈဢဵတ်း ၶဝ်ႈသၢၼ်ၵေႃႈမီး ၶဝ်ႈသုၵ်းၵၼ်ၸၵ်းမေႃႈၵေႃႈမီး ၸွင်ႇဝႃႈ ၸႂ်ႈယႂ်ႇၼႂ်းထိူၼ်ႇၼႂ်းၶိူဝ်း ယူႇတီႈလႂ်မိူဝ်းလႄႈ မိူဝ်းယၢၵ်ႈၵိၼ်ၶဝ်ႈငၢႆႈငၢႆႈၼႃႇ မိူဝ်းၼႆႉ ဢလွင်းၵေႃႈ ပွၵ်ႈဝႆႉသၢႆၶိုၼ်းမႃး ဢူၼ်းၵေႃႈဢူၼ်း မႃး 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 ၸၢမ်းၸႃး သမ်ႉပေႃး ပလၢတ်ႈၶျူတ်ႉ ပလၢတ်ႈၶျၢတ်ႈလူင်းမႃး မိုဝ်းၸဝ်ႈၵေႃႈ ၼႃႈမႆႉႁူၵ်းမႆႉသၢင်းလူင်းမႃး မႃး ၸၢမ်းၸႃး ပေႃးလႆႈပလၢတ်ႈတူၵ်း မိုဝ်းၸဝ်ႈၵေႃႈ ယိုၼ်ႈႁႄႉမႆႉႁူၵ်းမႆႉ ၸိင်ႇလူင်းမႃး ပေႃး ဢိင်တူၵ်း မႆႉတူၵ်း တူၵ်းလူင်းမႃး တႄႉမႃး မႃး ပေႃးဝႆႉသၢႆၶိုၼ်း ၵွႆးမႃး ၵွႆးဢူၼ်း ၵွႆးမႃး ၵွႆးဢူၼ်း သဵင်ၽူႈမၼ်းၸဝ်ႈမွၵ်ႈဝႃႈ သဵင်ၶေႃးၸဝ်ႈမွၵ်ႈဢႅတ်ႉ မႃး ၵေႃႈမႆႈၶဝ်ႈ ၵွႆးမႃး ၵွႆးဢူၼ်းမႃး ၵေႃႈၸႂ် ၸႂ်ၵေႃႈ ၸႂ်ၵေႃႈ သၼ်ႇယၢပ်ႇယၢပ်ႇ ၸွင်ႇၼွင်ႉၵေႃႈ သၼ်ႇတိၼ်တိၼ်ယူႇ မႃး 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 ၽႅဝ်မႃး ယိင်းဝၼ်းမၼ်းၵေႃႈ မႃး ၶဝ်ၶဝ် ၶဝ်ၽၵ်းၵေႃႈလႆႈ မၼ်းဝႃႈ ဢေႃႈ သဵင်ၶဝ် သဵင်ၶဝ် မႆႈၶႃႈ ပေႃးတၼ်းပွႆး ဢဝ်ၵူၼ်းၸဵမ် ၶဝ်သွႆး ၶဝ်သဵင်ႈၵေႃႈလႆႈ ၵေႃႈႁူႉ သဵင်ၼႆႉ ၵႃႈမီးၵႃႈမႃးၸူး ၼႂ်းၶူဝ်းၵေႃႈ ၼႂ်းမူတ်းလႄႈယူႇ တွင်းမႆႈပဵၼ်ၼႆႉ ဢဝ် မၢင်လႄႈ လႆႈႁၼ်လႄႈ လႆႈၵိၼ်လႄႈ ဢူႈယွၼ်းၼႃႇ ၼႆႉၵေႃႈ ပဵၼ်သဵင်မၼ်းၵေႃႈ ၵေႃႈၶဝ်ႈမႃးၶူႈလင်ၵဝ်ၼႆႉ ၵႄႈ သင်လႆႈၵိၼ်ႁႂ်ႈလႆႈတၢႆၵေႃႈ ပေႃးၸူဝ်းမႃး သဵင်လူးမၼ်းၵေႃႈ ၵူၺ်းၶႂ်ႈဢိမ်ႇယဝ်ႉၼႆ မႃး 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 မုင်ႈႁၼ်ၵႂႃႇႁိူၼ်းမၼ်းၵေႃႈ ၵဝ်ၼႆႉ တေႃႇၵူၺ်းၵေႃႈ ၸူဝ်းတၢင်းသိုဝ်ႈသူႇၵေႃႈ ယင်းဢမ်ႇၼေႃႈ ၼွမ်းတဝ်ႈလိၼ်ဝႃႈ လွင်ႈတူၺ်းၵွင်ငိုၼ်းၵွင်ၶမ်းမႃး ဝၢႆးဝႆႉသၢင်ႈသၢင်ႈ ၵျၢၼ်ႇဢဝ်ၵဝ်ၼႆႉ ဢလူဝ်း ပီႈၼွင်ႉၼႃႈလၢၼ်ႁဝ်းၼႆႉ ပေႉသႅၼ်ႁဵတ်း ပေႉသႅၼ်ပဵၼ်ၼႆႉ ၶိုၼ်းၵူၼ်းၽၢၼ်လူင်မႃးႁဵတ်းၵၢၼ်ၸိူင်ႉၼႆၼႆႉ ဢမ်ႇၸႂ်ႈမဵဝ်းပိူၼ်ႈယူႇ။ သင်ဝႃႈႁိူၼ်းၵဝ်ၵၢင်ၼႆႉ ယူႇဝႃႈပိူၼ်ႈတေမႃးႁဵတ်းပၢင်ၵုင်ဢုပ်ႇၵၼ် ႁိူၼ်းၵဝ်ၵႅပ်ႈၵေႃႈပဵၼ်တၢၼ်ႇၼႆႉ ၶဝ်တေမႃးႁဵတ်းႁႂ်ႈလႄႈ ၵေႃႇၸေႃးတၼ်းၸိူဝ်းဝႃႈ ၽၵ်းၶဝ်ႈၶဝ်ႈမႃး မုၵ်ႉၵႅင်ဝႆႉ မုၵ်ႉၵႅင်ဝႆႉ ၵႃႈပၢႆပႃးပႃးၵႃႈႁိုဝ်ၼႆ ၶဝ်သမ်ႉၵေႃႈယူႇၵႃႈလႂ်ၵိၼ်ၵႃႈလႂ် ဢဝ်ပဵၼ်ၶဝ်မႃးမုၵ်ႉဝႆႉ သၢၵ်ႈၸဵဝ်းၵမ်ႇလီသိၼ်လီ ၵေႃႈလႆႈၵေႃႈၵျွၵ်ႉမိူဝ်းတၢပ်ႈလႄႈ လႄႈၵေႃႈၵႂႃႇတၢင်ႇတၢင်းၵေႃႈ ၶဝ်လႅၼ်ၵဝ်ႁိုဝ်ၼႆ ၵေႃႈၵဝ်ၵေႃႈ ၵူၼ်းၸိူဝ်းၼႆႉၵေႃႈ မီးၵူၼ်းဝၢၼ်ႈႁဝ်းၼႆႉ ၵဝ်ၵျႃႉ မႃးၶျၵ်ႉၵေႃႈၶျၵ်ႉ ၵေႃႈပႆႁိူၼ်းၵဝ်ၼႆႉလႄႈ မႃးတဝ်ႇတဝ်ႇယႃႉယႃႉ ႁဵတ်းမိုဝ်းမိုဝ်းၵႅင်ၵႅင် တၢင်းသိုဝ်ႉမႃးလႅင်သိုဝ်ႉၼႆႉ ႁႅင်းၶဝ်ၵႂႃႇႁဵတ်းႁိူၼ်းၵၢင်ၵၢင် ၵမ်ႉၸႃႉႁဵတ်းႁိူၼ်းပူႇၵႄႇပူႇၵၢင်ႉၶဝ် ႁႅင်းၶဝ်မႃးၶၢင်ႈႁိူၼ်းၵဝ်လႄႈ မႃးတဝ်ႇႁဵတ်း မႃးႁဵတ်းမႃးသၢင်ႈႁဵတ်း ပၢႆႈပႆၸိူင်ႉၼႆၼႆႉ ဝႃႈလႃႈ ၵဝ်မႃးၼႆႉ ၶဝ်ပၢႆႈ ဢၢင်ႈပဵၼ်ၶဝ်မႃးႁဵတ်းဝႆႉၼႆႉ ၵဝ်ၸိူင်ႉၼႆ တၢင်းၵဝ်လူႇၼွၼ်းၼႃႇ တွင်းမႆႈၶဝ်ၵႂႃႇၼႃႇ ဢူၼ်ႈၵေႃႈဢူၼ်ႈၼႃႇ ၵေႃႈတေမိူဝ်းလူႇႁိူၼ်းမႃး သမ်ႉတေဢမ်ႇယိုၼ်ႈလႆႈ လူႇတွင်းမႆႈ သမ်ႉမီးဝႆႉၼႆ ယူႇၵေႃႈ မႃးၵိၼ်ၵိၼ်မႃးလႄႈ မႃးမီးဝႆႉၵၼ်ထၢမ်တူၺ်း လႆႈထၢမ်တူၺ်း ပီႈၼွင်ႉၼႂ်းဝၢၼ်ႈႁဝ်းၵွၼ်ႇၵႂႃႇ ၵွၼ်ႇထၢမ်တူၺ်း တႄႉမၼ်းပဵၼ်ၼႆ ဢူဝ်ႈ ႁူဝ်မႃး တူႇမႃး ဢူဝ်ႈ ပေႃးၵိၼ် ႁူဝ်မႃးလၵ်ႉၵိၼ်ၼႃႇ ပေႃးၸဝ်ႈႁူႉဝႃႈ ၸဝ်ႈမႃးမိူဝ်းၵေႃႈ တေယွၼ်းၵိၼ်ၼႃႇမႃး မၼ်းၵႃႈၶဝ်မႃးမိူဝ်းၼႂ်းႁိူၼ်းၵေႃႈလႆႈ လူဝ်ႇဝႃႈႁင်း ပေႃးၵႃႈဢဝ်တၵၢင်ၶဝ်မႃးမိူဝ်းၼႂ်းႁိူၼ်းၵေႃႈလႆႈ ပေႃးဢမ်ႇယွၼ်းၵိၼ် မၼ်းပဵၼ်လႃႈ ၵေႃႈတွင်းမႆႈၼႃႇ ပေႃးဢဝ်ႁိူၼ်းမွင်မႆႈ ဢဝ်ႁိူၼ်းၵႄႇၶဝ်ၼႃႇ ပေႃးလူင်းၵႄႇဢႃႈ ပေႃးလူင်းၵႄႇ ပဵၼ်ၽြႃးမိူဝ်းၶဝ် မိူဝ်းၶဝ်ဝႆႉႁိူၼ်းၶႃႈ ပဵၼ်ၽြႃးမိူဝ်းသိုဝ်ႇၵေႃႇၸေႃးတၢင်းသိုဝ်ႈဝႆႉႁိူၼ်းၶႃႈ မၼ်းပဵၼ်ၽြႃးၶႃႈၼၼ်ႉၼႃႇ ႁႃႉ ဢၼ်မိူဝ်းၶဝ် မိူဝ်းၽၵ်းႁိူၼ်းၶႃႈဢေႃႈ ဢၢႆႈ ဢၢႆႈ မႂ်းၵူၼ်းယူႇၼႂ်းဝၢၼ်ႈၼႂ်းသူၼ် မႃးပိုတ်ႇၶုၼ်တေႃႇၵဝ်ဝႆႉ ၸႅၼ်ႇႁဝ်းလႄႈ ပဵၼ်မိူဝ်းၶဝ် မိူဝ်းၽၵ်းၵၼ်မႃးဢၢႆႈ တၢင်းႁဝ်းလႄႈ တၢင်းမႂ်းလႄႈ ၵႃႇၵၼ်ၽႃႉလႄႈလိၼ် ႁဝ်းၵိၼ်ယဝ်ႉ မႂ်းၵူၼ်းၵဵပ်းသၢၵ်ႈဝႆႉလူင် မႂ်းၵူၼ်းယၢၵ်ႈ ၵူၼ်းၼွၼ်းၽၵ်းၼိူဝ်လိၼ် ၸမ်လိၼ်ဝႆႉ ႁဝ်းလႆႈမိုဝ်းၵၼ်မႂ်းၵိၼ်ၼႃႇဢၢႆႈ မႃးတႄႉလူး ၶႂ်ႈႁူႉ ၼမ်ႉၸဝ်ႈလိၼ်ၼႆႉ သုင်ၵေႃႈၶမ်း တမ်းၵေႃႈငိုၼ်း ၶိူၼ်းၵေႃႈၶႃႈ ပဵၼ်ၵေႃႇၸေႃးတၢင်းသိူဝ်း သိုပ်ႇၵေႃႈလႅင်းထႅင်ႈဝႆႉၶႃႈ ဢၼ်မႃးဝႃႈၼႆႉတႄႉ မႂ်းယႃႇပေမႃးဢုပ်ႇမႃးၽုင်ႉလူမ်းၵေႃႈၶဝ်လႃႈ ၶႂ်ႈၵေႃႈမႃးမိုဝ်းၵႅင် ပေႃးထၢင်ႇဝႃႈ ၽႂ်မိုဝ်းၵႅင်ၵေႃႈ ၵိၼ်လႆႈႁိုဝ် သူၸဝ်ႈပၼ်ၶႃႈၼႆဝႃႈ မိုဝ်းၵေႃႈ ႁိုဝ်ၵေႃႈလႆႈ ၵေႃႈထၢမ်လႆႈၵေႃႈလႆႈ ႁိုဝ်ၼေႃႈ မၼ်းၵေႃႈထၢမ်လႆႈၸၢင်ႈၼႃႇ ႁိုဝ် တၢင်းႁွင်ႇပႃႇယူႇ တၢင်းဢွၵ်ႇ တၢင်းႁူၵ်း တၢင်းၸၢၼ်း ႁိုဝ် ၵေႃႈႁိုဝ် ၵေႃႈႁိုဝ် ပႃႇႁိုဝ် တၢင်းဢွၵ်ႇ ပေႃႈလုင်းဢႃႈ ပေႃႈလုင်းႁႃႉ ၶႃႈပႆႁိူၼ်းၵဝ်ဢႃႈ ၶႃႈမိူဝ်းဢႃႈ ၶႃႈမိူဝ်း ၶႃႈႁိူၼ်းမိူဝ်း ၶႂ်ႈမႃးၵိၼ်မိူဝ်းၼႃႈ မၼ်းၶီႈယဵမ်ႈဝႆႉငွင်ႈႁႃမိူဝ်းၼႃႈ ဢူဝ်ႈ ၵူၼ်းၵေႃႈ ၶႂ်ႈလႆႈၵေႃႇတူဝ်တၢင်းမိူဝ်း သူႇၵေႃႈၸဵမ်မိူဝ်း ဝႃႈၶဝ်ဝႃႈ သမ်ႉလႆႈသမ်ႉပေႃးၶပ်ႉဢဝ်ၸဵမ်မိူဝ်း ၼၼ်ႉၵေႃႈ လိၼ်သႂ်ႇၵွၵ်း ၵွၵ်း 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 ၶမ်း ၼမ်ႉသုၵ်ႉမုၼ်း တၢင်းလႆႈသႂ်ႇပၢၵ်ႇသႅင် ဢဝ်မႃးယၢင်ႈၶွင်ဝႆႉ မႃးမီးၵေႃႈ မႃးၵိၼ်ၼႃႇ ဢူဝ်ႈ ပေႃးၼၼ် ၶႂ်ႈၵိၼ်တီႈႁိုဝ် ၵိၼ်ၵေႃႈ ၸဝ်ႈဝႃႈဢၢႆႈ ဢၢႆႈ ၵေႃႈၼၼ်ႉၼႃႇ ၽူႈၼႆႉၵေႃႈ တူဝ်တၢင်ႇႁိူၼ်းမိူဝ်း သၢမ်သိပ်းပီၼေႃႈ ဝႃႈ ၸႃႉ ႁိူၺ်း ပေႃႈလုင်းၶဝ် ပေႃႈလုင်းၶဝ် ၶဝ်မိူဝ်းၶဝ်မိူဝ်းၶႃႈ ၵေႃႈၵႃႈၼႃႇ ၶဝ်ၶႃႈဢမ်ႇႁူႉၼႃႇ။ သူၸဝ်ႈမီးမဵတ်ႉတႃႇၵရုၼႃႇလႄႈ မိူဝ်ႈၼႆႉလႄႈ မိူဝ်ႈၶဝ် မိူဝ်ႈၽွင်းၶႃႈ မိူဝ်ႈႁၼ်ႁိုဝ် ၵေႃႈလႆႈထၢမ်ၶဝ် လီမႃးထၢမ်ၼႆ ၶဝ်ပဵၼ်မိူဝ်ႈႁိုဝ် ၼႆႉၶႃႈ သၵၢၼ်ႇသၵုၼ်ႇ ၸဵမ်တီႈၶႃႈၼႆႉ ၵေႃႈၼၼ်ႉလႄႈ မိူဝ်ႈၸေး ၸၵ်းၶူဝ်း ပၢင်ၼၢင်းၶူဝ်း ၶဝ်မႃးလႅင်ၸူဝ်း မီးတႄႉ ဢိၵ်ႇၼႆႉၶႃႈ ၸူမ်းယူႇ လမ်းၸႃႉၶႃႈၼႆႉ ပဵၼ်ၽႂ်မိူဝ်ႈၶႃႈ ပဵၼ်လုင်းႁဝ်းၶဝ်ၶႃႈ ၽူႈမိူဝ်ႈ ၸဝ်ႈလုင်းမႃးၼႆႉ ၶဝ်ၵေႃႈမိူဝ်ႈ ၶဝ်ၵေႃႈမိူဝ်ႈဝႆႉယူႇ မၼ်းမီးၽူႈမိူဝ်ႈ ဝႃႈလူးတႄႉမိူဝ်ႈၼေႃႈ မိူဝ်ႈလူးတႄႉ မီးၽူႈမိူဝ်ႈၼေႃႈ ဝႃႈ ပေႃးမီးၶႃႈၵိၼ်ၼႆႁိုဝ် ၵိၼ်ၵေႃႈၵိၼ်ၼေႃႈ တႄႉတႄႉဝႃႈ ၽူႈမိူဝ်ႈၼေႃႈ ၵေႃႈထၢမ်တူၺ်း ႁိူၼ်းလုင်းသမႃႇထိ ႁိူၼ်းလုင်းပူႇထဝ်ႈ တင်းတူၵ်းတူၺ်း ပူႇထဝ်ႈတင်းတူၵ်းၼႆႉ ႁိုဝ်ဝႃႈ ၶဝ်မီးမဵတ်ႉတႃႇၵရုၼႃႇ ၶဝ်ပဵၼ်ၵူၼ်းတုၵ်ႉၵတႃႇလူး ႁိူၺ်း ပူႇဢႃႈ ပူႇ ၶဝ်မိူဝ်းၶဝ်ဝႆႉႁိူၼ်းၶႃႈ ပူႇ ၶႃႈပဵၼ်ၵူၼ်းလၵ်ႉၶႄႇ မိူဝ်ႈႁၼ်မႃးၼႆႉႁႃႉ ဢေႃႈ ပဵၼ်လၵ်ႉၵိၼ်ၵႆႇဢၼ်ၼႆႉဢေႃႈ။ ပဵၼ်လၵ်ႉၵိၼ်ၵႆႇၵၼ်ၼႆႉ မၼ်းၸဝ်ႈ။ ႁိုဝ်ဢႃႈ ၸဵဝ်းမၼ်းမႃးလႃႈ ၵေႃႈၵေႃႈၼၼ်ႉဝႃႈ။ ပဵၼ်ယၢင်ႇၼႆႉ ၵေႃႈၸဝ်ႈၵႃႈၸိူဝ်းၼႆႉ သူၺ်ႇၶႃႈ။ ၶဝ်ပဵၼ်ၶဝ်ပဵၼ်ၼိူဝ်ပဵၼ်ပႃၶႃႈ။ ၵေႃႈၶၢမ်ႈတၢင်းႁူဝ်ၵေႃႉၼိုင်ႈၶႃႈ။ ပေႃးမီးၼႆ ၶႃႈၵိၼ်ၼႆၵေႃႈၼၼ်ႉ။ ထၢမ်လႆႈၸႅင်ႈၵႃႈႁိုဝ်လႃႇ။ မႃးၵိၼ်ႁိုဝ်ႁိုဝ်ၼႆဢႃႈ။ ပေႃးမီးၵေႃႈမႃးၵိၼ်ၼႃႇ။ မၼ်းမီးၽႂ်မိူဝ်းမိူဝ်းဢႃႈ။ ယူႇဝႃႈမၼ်းပဵၼ် ၵူၼ်းၼႂ်းလွင်ႈလႆႈတႃလႆႈႁႃလၵ်ႉၵႆႇလၵ်ႉၽေး မိူဝ်းလၵ်ႉႁဵတ်းမိူဝ်းႁိူၼ်းမိူဝ်းယူႇဝႃႈၼႆလႄႈ ၶဝ်ထၢမ်တူၺ်းဝႃႈ ၵေႃႉဢၼ်ၼၼ်ႉ ၵေႃႈယူႇၵေႃႉငိုၼ်းၵေႃႉၶမ်းၼႆႉ မၼ်းမီးၽႂ်ဢႃႈ။ မီးၵေႃႉၸဝ်ႈတၢင်ႇသိူဝ်းၵေႃႈ မၼ်းမီးၽႂ်ဢႃႈ။ သမ်ႉဝႃႈ ပိူၼ်ႈဝႃႈ ပၢၼ်သႅင်ပၢၼ်ငိုၼ်းပၢၼ်ၶမ်းဝႃႈၵေႃႈ ၶႅၼ်းမီးၽႂ် ၵႆၸႂ်ၸႅင်ႈၵႆႁေႃ မီးၽႂ်။ ၶဝ်တေဢဝ်မႃးပၼ်မႂ်း မႂ်းၵေႃႈ မႂ်းလႆႈမႂ်းလူင်ၵႂႃႇ ၵေႃႈမိူဝ်းလႃႈ မႂ်းမိူဝ်းႁႃၵိၼ်ၼႃႇ။ ၵိၼ်ၵႂႃႇ ၵိၼ်ၵႂႃႇ ပေႃးပဵၼ်ၼႆမႃးၵေႃႈ ႁႃႉ ၵေႃႈတေ သပ်းသိသပ်းသႃး တေလႆႈၵိၼ်ၵႂႃႇ သမ်ႉဝႃႈ လဵၼ်ႈၽူႈဢိူၼ်ႈၵေႃႈ ထၢမ်ႁွင်ႇ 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 ထၢမ်ၸၢၼ်း ထၢမ်ၼၼ်ႉၵေႃႈ မုၼ်ႁူလီလီလႃႈ ၵေႃႈလႆႈပႃမူၵ်း ပႃယႃႉ ပႃၸွၵ်းၼႆႉ ပၼ်ဢူႈလီလႃႈ လႄႈၵေႃႈ ၼင်ႈၵိၼ်ၼေႃႈ ၼင်ႈၸဵၼ်းၸႃးလႃႈ ပေႃးၸဝ်ႈပေႃႇၶိုၼ်ႈမႃးၵေႃႈ ဝႆႉပၼ်ၸဝ်ႈပိူၼ်ႈၽွင်ႈ ၸိူင်ႉၼႆၵေႃႈ ၸဝ်ႈပိူၼ်ႈမႃး ၸဝ်ႈမုၼ်ၸဝ်ႈၵျႃႇၵေႃႈ မီးဢၼ်လဵဝ် မီးဝႆႉဢိတ်း မၼ်းၸဝ်ႈမိူဝ်းၵေႃႈ မႃးၸွၵ်းၶိုၼ်ႈမိူဝ်းဝႃႈ ၵိၼ်ႁႂ်ႈတၢႆၵေႃႈ ၸႂ်ႈယူႇလၢႆၵွႆၵေႃႈ မႃးၵေႃႈ ၵူၼ်းၸၢႆးၼႃႇ ႁဵတ်းႁႂ်ႈပၼ်ၸဝ်ႈပိူၼ်ႈဝႃႈ ဝႃႈတႄႉ ၵူၼ်းသဵင်ႈမၼ်းလႆႈလဵဝ်ဢႃႈၼၼ်ႉ မၼ်းလႆႈဝႆႉဢႃႈ ၵိၼ်လူင်ၵျႃႉ သဵင်ႈမၼ်းလႆႈလဵဝ်ၼၼ်ႉ သဵင်ႈဝႃႈလႆႈလဵဝ်ဢႃႈၼၼ်ႉ 32 ၼႆႉ သဵင်ႈမူတ်း သဵင်ႈမူတ်းဝႃႈ ၵေႃႈလႆႈၸႃႉလူး ၵိၼ်ၼႆႉ မႃးၶမ်ၵၼ် ပဵၼ်ၵေႃႉၶေႃးၼႆႉ မႃးၶမ်ၵၼ်လႄႈ ၼင်ႈဢဝ်မိုဝ်းတဝ်ႉၵၼ်ၼႆႉ ႁႅၼ်း ၵူမႆႈၶႅၼ်း ၵူမႆႈၶႅၼ်းၼႆၼႆႉလႃႈ ႁဝ်းၵေႃႈၵိၼ်ၼႆႉ သင်မီးထႅင်ႈဝၢၼ်ႇတႄႉ တေၶဝ်မႃးၸႂ်ႉၵႃးၼႆႉၶႃႈ ၵေႃႈတေၶႂ်ႈလွၵ်းၶေႃးၼႆႉ ၶႂ်ႈၸႂ်ဝႃႈ ၶႂ်ႈၸၢင်ႈၼႆႉ ယႃႇၵႄႈ ၶႂ်ႈၵႄႈတုၵ်ႉၶၸဝ်ႈ လႄႈၵေႃႈ ၼႃႈမၢၼ်ႈၵေႃႈၸၢင်ႈ ၸႂ်ႈလႄႈၵေႃႈလႆႈ ၼႆႉ ၵေႃႈမႄႈၶႂ်ႈလၵ်ႉမႃးယူႇ ၵေႃႈပွႆႇတူဝ်ၵေႃႈ ၵေႃႈသိုဝ်ႉၵူၼ်းမူႇၶဝ်ၼႆႉၵေႃႈ လၢပ်ႈၽူႈလိုမ်း တိုၼ်းလၢင်းဝၼ်း တႃႇမၼ်းၵေႃႈတူၺ်း ၶၢမ်ႈၵေႃႈၶၢမ်ႈမႃး ၶၢမ်ႈလႆႈလိုမ်းၵေႃႈလိုမ်းမႃး ဝၼ်းၼႆႉ ၶဝ်မၼ်းလႆႈၼဝ်ႈလူးၼေႃႈ ယူႇလူင်း ယူႇလူင်းဢႃႈ ၼႂ်းၵူႈမၼ်းလႆႈပဵၼ်ဝူင်းၼႆႉ ယႅၵ်ႈၵေႃႈယႅၵ်ႈၼႃႇ မၼ်း ၵေႃႈယႅၵ်ႈၼႃႇ ၼႂ်းၵူႈ လုၵ်ႉတၢင်းတဵင်ႈၽၢႆႇၶႂႃၼႆႉ ႁႃမိူဝ်းတၢင်းသၢႆႉ။ ၵမ်းၼႆႉ လုၵ်ႉလူမ်းၼႆႉ လုၵ်ႉတၢင်းသၢႆႉ ယႅၼ်ႉမိူဝ်းတၢင်းၶႂႃ ယူႇဝႆႉမိူၼ်သဵင်ၵွင်ႈၸၢၵ်ႈမၢၵ်ႈ။ ပေႃးတေၸုမ်းၵၼ် သပ်းလႄႈ တၢင်းၼၼ်ႉၵူၼ်း ၵေႃႈလႄႈ ၵေႃႈယုမ်ႇလွၵ်းဝႃႈ ထမ်ႇမတႃႇ တၢင်းၵူၼ်းသုင် ယုမ်ႇၵေႃႈလႆႈယဝ်ႉ ၼၼ်ႉလႄႈ သမ်ႉပႅတ်ႈယဝ်ႉ ၵေႃႈလႆႈၵူၼ်း ၼၼ်ႉၵေႃႈယဝ်ႉ လဵဝ်ၵေႃႈလႆႈ ၵၢင်မူၼ်းၵေႃႈ တေလႆႈ ၵၢင်ၶိုၼ်းၵေႃႈ လိၵ်ႈၼႃႇ ဢိူဝ်ႈ ၼႆဝႃႈၼေႃႈ ၵေႃႈလႆႈ ဢၼ်ၼႆႉၵေႃႈ လွၵ်းၵေႃႈ ၵေႃႈလူင်းမႃး တေၵေႃႈလႃႈ လူင်းမႃးလႅင်းမႃး ၵေႃႈလႆႈ ၵေႃႈၶႂ်ႈၶီႈလႄႈ လုၵ်ႉဢိူဝ်ႈ လုၵ်ႉၵႂႃႇ ပွၵ်ႈပႃႇမိူဝ်းသႂ်ႇ ဢေႃႈ ဢၢႆႈၵျွင်းၶဝ် ၵိၼ်တီႈမိူဝ်ႈဝၼ်းမႃး ၵိၼ်ဢႃႇၼွၼ်း ၵႃႈၵိၼ်ၵႂႃႇ ၵွပ်ႈပိူဝ်ႈၶႂ်ႈမွႆႈၶႂ်ႈလပ်းၼႃႇ ပႃးလႄႈၵိၼ်ယဝ်ႉ ဝၼ်းဝၼ်း ဝႃႈတႄႉ တင်းဝၼ်းတင်းၶိုၼ်း ၵူၼ်းဝၢၼ်ႈပိူၼ်ႈၵေႃႈပႆႇလႃႈ ၶဝ်သၢႆႉမိူဝ်ႈဝႃးၵေႃႈပႆႇၵိူဝ် ၼင်ႇဝႃႈမၢၼ်ႇယႃႇလႃႇလႃႇ ၸဝ်ႈမၼ်းမီးလႂ် ပႆႇမီးၽႂ်ပေႃႇၽႅဝ်မႃးလႄႈ ပႆႇမီးၸဝ်ႈလႂ် လႆႈမႃးဢဝ်ဢုၵ်ႉၸႃႇပိူၼ်ႈ ၽၼ်ႇတႃႇပိူၼ်ႈ ဝၢၼ်ႈပိူၼ်ႈ ၵွၵ်းပိူၼ်ႈၵႂႃႇၼေႃႈ။ ဢူဝ်း ၸဝ်ႈၼႃႈႁူင်ၼႃႈၵေႃႈ သၢႆႉၵိၼ်မိူဝ်ႈဝႃး ယင်းမီးယူႇၼႆဢႃႈ။ မၼ်းၵေႃႈဝႃႈ ဢႃႈ မႆႈၸႂ်ၼေႃႈ ၵဵၼ်ၽႂ် မႃးမူတ်းၶဝ်ႈမူတ်းၽၵ်း တီႈႁိူၼ်းၶဝ်ၼႆႉ ၵေႃႈ ၵမ်ႈၽွင်ႈၵေႃႈ လီယေႇသုၼႆႉလႄႈ တႄႉတႄႉလႄႈ ဢၼ်ၼၼ်ႉ ၵေႃႈတေႁဵတ်းၵႅင်ႈၵႃႇလႄႈ ၶိုၼ်းၸွင်ႇမႃးလႆႈ ၼႆဝႃႈ။ မၼ်းၸင်ႇဝႃႈ ၵမ်ႈၽွင်ႈၵေႃႈ ၺႃးၶိုၼ်း မၼ်းဝၼ်းဝၼ်းၵေႃႈၶိုၼ်း မိူဝ်ႈၼႆႉၵႂႃႇပဵၼ်ၸဝ်ႈလႆႈ တၢင်ႇလႆႈမႃး မီးၵႂၢမ်းမိူဝ်ႈၼႆႉတႄႉၼႆႉ ဢဝ်ၶၢဝ်ႇဢၼ်ၽႂ်ယူႇၵူၺ်း ၸွင်ႇလႆႈတူၺ်းမၼ်းၵႂႃႇၼေႃႈ။ ၵႃႈၵေႃႈ ၵႆၵေႃႈ ၸၢင်ႈၶိုၼ်းၵေႃႈ ၶိုၼ်းမႃး မူၵ်းဢွၵ်ႇၸႂ်ၶႃႈၼေႃႈ။ သမ်ႉမီးယႃႈၶၼ်မွၼ်း သၢမ်တူၼ်ႈၸဵတ်းတူၼ်ႈ မၼ်းၸဝ်ႈမၼ်းၼင်ႈၵေႃႈ တွၵ်ႇသွၵ်ႈ ႁူးၽႃႇ သမ်ႉယွၵ်ႇႁူးၽႃႇ သမ်ႉၵွင်ႈ မၼ်းၸဝ်ႈၵေႃႈ မႃးယူႇတၢင်းႁွင်ႇၶိုၼ်းလႄႈ လွမ်ၵူၺ်းသဝ်လူၺ်ႈ လွမ်ၵူၺ်းတြႃးႁေ ၵမ်းတြႃးလူး လုၵ်ႉၼႂ်းမွၵ်ႇဢွၵ်ႇမႃးၼႆႉ လုၵ်ႉၼႂ်းမွၵ်ႇဢွၵ်ႇမႃး ယၢင်ႈလူင်းၵႂႃႇ ၵႆႇယဵပ်ႇၼိူဝ်ၽၢၵ်ႇ ၵမ်းၼႆႉ မွၵ်ႇလႄႈ မၼ်းမႃးသူဝႆႉၵႃႈ ၼၢင်းသမ်ႉပႃးဢဝ်သိၼ်ၶိုၼ်ႈ မၢၵ်ႇၵဝ်ႈၸဝ်ႈ မၢၵ်ႇၵဝ်ႈၼၢင်းသမ်ႉၶၢဝ်ၼႃႇ ဢၼ်ၶၢဝ်မၼ်းငဝ်းၼၼ်ႉၼႆႉ ၶုၼ်ပေႃးလူဝ်ႇဝႃႈ တႃႇၸွၵ်းမၢၵ်ႇတႃၸွၵ်းႁဝ်းၼႆႉ ဢလွင်းသိၼ်လူင်းၼႂ်းပယႃႇၶၼ်မွၼ်းသေ ဢဝ်လူင်းၵၼ်ၵၼ်ၼႆႉ ၼၢင်းၼႆႉ မၼ်းတၼ်းထွင်ႇသေႁင်းၵဝ်ႇ လုၵ်ႉၵႂႃႇၼႃႇ ဢဝ်မႃး လူင်းၼႂ်းသုၵ်ႈဢွၵ်ႇ လူင်းမွၵ်ႇႁႂ်ႈဢွၵ်ႇမႃး ၵႃႈမီးႁူဝ်ၵေႃႈ သိုဝ်ႉပႅတ်ႈတွၼ်ႈတူၺ်းယဝ်ႉ။ ၵမ်းဢလွင်းၼႆႉ ၶုၵ်းတူဝ်ၶိုၼ်ႈမႃးယဝ်ႉ ၵမ်းၼႆႉ ဢၢႆႈၵျွင်းဝႃႈ ပႃႇရမီႇ ပိူၼ်ႈပွင်ၵၼ်မႃး ပဵၼ်မိူဝ်ႈလႂ် ပဵၼ်မိူဝ်ႈၵွၼ်ႇၼေႃႈ ပဵၼ်မိူဝ်ႈၵမ်ႇၽႃႇ လိၼ်လႆႈၽႆးလၢမ်း ၼမ်ႉလူႉမိူင်းလူႉၶိုၼ်းလီမႃး လၢႆပီလၢႆသၼ်ႇ သီႇပီမိူင်း မုၼ်ႁူင်းၵၢၼ်ယႂ်ႇ ၵၼ်ၼၼ်ႉၵၼ်လႄႈ ၵေႃႈလႆႈပဵၼ်ၽူဝ်လႄႈမေး သဵတ်ႈၸႃႇပၼ်ႇ ဢူဝ်း ၼၢင်းၵႃႈ ၼၢင်းၵႃႈ ဢလွင်း ၼႃႇ မၼ်းၽိုၵ်းလႆႈၵၼ်လႄႈ ဢလွင်းၵေႃႈ ၶႅၼ်းမႃး ၵမ်းၼႆႉ ပိူဝ်ႈပီမႃး လုမ်းပၼ်ႇလုမ်းမႃး ဢိူၼ်ႈၵေႃႈ ဢဝ်ႁၢႆၵႂႃႇလႄႈ ဢၼ်သၢႆတႃၽူႈ သၢႆတႃၶႅၼ်းၵေႃႈ ၶႅၼ်းပႅတ်ႈမူတ်းမူတ်းလႄႈ ၵႂႃႇမႃး သူႁိုင်လႄႈ ၵမ်းၼႆႉ ပျေႃႇယႃႇသႃႇ သိူဝ်းၸႂ်မႃး ဢလွင်းၵေႃႈ ၵူၼ်းမႃး ၼၢင်းတိုၵ်ႉမႃး လီႁူဝ်လႄႈ မီးၵေႃႈ သိုဝ်ႉပဵၼ်တွၵ်ႇမၼ်းၼၼ်ႉၼႃႇၼေႃႈ။ ဢေႃႈ ဢိၼ်ႇၼႆႉ မၼ်းလုၵ်ႉၵႃႈလႂ်မႃး သွၵ်ႈႁိူၼ်းႁၢႆးယူႇၵႃႈၼႆႉ မၼ်းယူႇၵႃႈလႂ်ၵေႃႈ ၵေႃႈဢမ်ႇႁူႉ၊ မိူဝ်ႈမႃးၵေႃႈ ၵေႃႈဢမ်ႇတၼ်းႁၼ်၊ ဢၼ်ၵဝ်ႁၼ်ၼႆႉၼႃႇ မၼ်းလုၵ်ႉၼႂ်းလုမ်ႇမွၵ်ႇႁေဢွၵ်ႇမႃး ဝႆႉယူႇၼႂ်းၶိင်းႁၢမ်း ၵိၼ်လူမ်ႉၵႂႃႇၼၼ်ႉ ပႆႇပွင်ႇၸႂ်။ ပေႃးတၢင်းၽူႈလႂ်တႄႉ တဵမ်ၵႆလူတ်ႉတမ်ၵေႃႈ တူၺ်းတဵမ်ၵႆ လႆႈႁၼ်မၼ်းၶိုၼ်ႈ။ တီႈၵေႃႈ မၼ်းလုၵ်ႉၼႂ်းမွၵ်ႇဢွၵ်ႇမႃး ဝႆႉၵမ်ႈၵမ်ႈမႃး ၵေႃႈဢမ်ႇတၼ်းႁၼ် ယိုၼ်ႈမၼ်းတၼ်းလႆႈ ၼႂ်းမွၵ်ႇမႃး မႃးယူႇၼၼ်ႉၼႃႇ။ ပေႃးမၼ်းပဵၼ်ၼႆတႄႉၵေႃႈ လႆႈၵႂႃႇထၢမ် ၵေႃႈႁူႉငဝ်ႈလေႃးပၢႆ ႁူႉပၢႆလေႃးငဝ်ႈ မၼ်းပဵၼ်လုၵ်ႈၸဝ်ႈႁေႃၶမ်း လုၵ်ႈသထေး လုၵ်ႈဢမၢတ်ႈ လုၵ်ႈၵူၼ်းမိူင်း လုၵ်ႈၵျွင်းၵႃႇၽၵ်းၵႃႇ ဝႃႈလႃႈပဵၼ်သၢဝ် ဝႃႈလႃႈမႄႈႁၢႆႉမၢႆႈ ဝႃႈလႃႈၵေႃႈမႄႈႁၢႆႉပၢႆႈၽူဝ် မိူဝ်ႈၽူဝ်ပိူၼ်ႈႁၼ်မႃးတႄႉ မၼ်းၵေႃႈယူႇၵႂႃႇၼႂ်းမွၵ်ႇၸိူဝ်းၼႆႉ ဢွၵ်ႇမႃးဝီႈႁူလပ်းၵဝ်ႇၼႆႉ ၵဝ်ဢမ်ႇႁူႉလွင်ႈႁူႉတၢင်း ၵဝ်ၵူဝ်လုၵ်ႈလၢင်းၼၢင်းမေးပိူၼ်ႈ ၵဝ်ၵူဝ်ၽိတ်းၵႃႇမေႇသု ၵဝ်ၵူဝ်ပိူၼ်ႈႁူႉ ၵူဝ်မၼ်းၶေႃႈတူၵ်းထွင်ႇ ၸွႆႈႁပ်ႉတွၵ်ႇမီးႁႅင်းသေ မၼ်းပဵၼ်ဝႆႉၼႆယဝ်ႉ ပႆႇမိူဝ်းထၢမ်တူၺ်းၵႂႃႇ ၵေႃႈ ၵႃႈပေႃးပဵၼ်ၵူၼ်းၼႆႉ မၼ်းတၼ်းလႆႈၼီ ပေႃးပဵၼ်ၽီၵေႃႈ ၵူဝ်ယၢၼ်ပၢႆႈ ၵဝ်တေယၢၼ်မိူဝ်းၵမ်ဢဝ်ၶွပ်ႈမိုဝ်းၵႅၼ်ႇၵႅၼ်ႇၼၼ်ႉ ၵေႃႈတေၶိုၼ်ႈပဵၼ်ၽီလႆႈ မီးပရိယႄႇ မီးၵႂႃႇၵႃႈ ၵဝ်တေဢဝ်ထူင်ယွၵ်းၼႆႉ သုၵ်းမိုဝ်းၵဝ်ႁေ ၵမ်မိုဝ်းၵမ်လိူဝ်ၶွပ်ႈမိုဝ်း ထၢမ်တူၺ်း ပေႃးဝႃႈမၼ်းမီးၽူဝ် ၵေႃႈပွႆႇပႅတ်ႈဝႆးဝႆး ၵေႃႈၶဝ်ဢဝ်ထူင်ထူင် ၵေႃႈပႅတ်ႈတႃပၢတ်ႇထူင်ႁေ မၼ်းၸႂ်ႈမိုဝ်းၵဝ်တိူဝ်ႉ ၸႂ်ႈမိုဝ်းၵဝ်ၸပ်း မၼ်းၽိတ်း ၶဝ်ယိပ်းၼႂ်းထူင်ဝႆႉ သူႇသႄႇ ဢလွင်းဝႃႈ ၸဵၼ်းၸႃးၸိူင်ႉၼႆလႄႈ ဢဝ်ထူင်ယွၵ်းႁႂ်ႈသုၵ်းမိုဝ်းၸႂ် ယွၵ်းလႆႈထိုင်ႁိူဝ်ႈႁိူဝ်ႈၵေႃႈ ၵမ်ႈၽွင်ႈ ယႃႇပေပၵ်းၶွပ်ႈမိုဝ်းၼၢင်းၼႆႉ ဝႃႈၵႃႈ ၼၢင်းဢိူၺ်း ၼၢင်းႁႃလီဢိူၺ်း ၼၢင်းပဵၼ်ၽီ ၼၢင်းပဵၼ်ၵူၼ်း ၼၢင်းဢွၼ်ၶဝ်ႈသႂ်ႇ ၼၢင်းသဝ်းသီႇမိူင်းလႂ် ၸိူင်ႉလႂ် ၽႅဝ်မႃး သွၵ်ႈႁိူၼ်းႁႃၸဝ်ႈ လၢတ်ႈလႄႈ လၢတ်ႈလႄႈ မႄႈသူဝႃႈႁိုဝ်ၵႆ ဢူႈသူဝႃႈႁိုဝ်ၵႆ ၸၢမ်းမွၵ်ႇၼႄၶႆႈလႄႈ ၸိုဝ်ႈမႄႈၸၢမ်းၵူႈ ၼၢင်းၸွမ်းၸဝ်ႈႁေႃၸွႆႈ ႁူၼ်ၵႅမ်ႈၶၢဝ်ၵူႈ ၼၢင်းသမ်ႉပဵၼ်လုၵ်ႈယိင်းၽူႈလႂ်လႄႈ ၽႅဝ်မႃး ၽႅဝ်ႁွတ်ႈႁိူၼ်းႁႃၼေႃႈ။ ဝႃႈၵေႃႈပဵၼ်ၽီၵူၼ်း ၸဵမ်ၼင်ႇမႃးသူၵၼ်ၼႆ တႄႉၼႃႇဝႃႈ ၸွင်ႇၼႃႈဢွၼ်ႇၸိုင်ႈၶၢဝ်ၵူႈ ၼၢင်းသပဵၼ်ႇၼၢႆးသႂ် ၼၢင်းသမ်ႉပဵၼ်လုၵ်ႈယိင်းၽႂ် ၼၢင်းသမ်ႉပဵၼ်လုၵ်ႈမေးၽႂ် ၼၢင်းသမ်ႉပဵၼ်လုၵ်ႈၶိင်းၵေႃႉၵူၼ်းလႂ် ဝႃႈၵႃႈၼၢင်း ၼၢင်းသူပဵၼ်လုၵ်ႈၶိင်းၸၢင်ႈ လုၵ်ႈၼၢႆးသႅင် ဢမ်ႇၼၼ်ၵေႃႈ သူပဵၼ်လုၵ်ႈၼၢႆးလႅင် လုၵ်ႈၼၢႆးထူၺ်း ႁဝ်းတေထၢမ်တူၺ်းၼႃႇ သူလုၵ်ႈတၢင်းလႂ်မႃး ဢမ်ႇၼၼ် သူပဵၼ်လုၵ်ႈၼၢႆးၶႃႈ ၶိင်းၸွင်ႇငိုၼ်း ဢမ်ႇၼၼ်ၵေႃႈ ပဵၼ်လုၵ်ႈၼၢႆးလႂ် သူပဵၼ်လုၵ်ႈၶိင်းထမ်းသႂ် လုၵ်ႈၶိင်းထမ်းႁွင်ႇ လႄႈ ပၼ်ႁဝ်းၵူၼ်းၼၼ်ႉ ၶီၶိူင်ႈလႃႈ ၶိင်ႇဝၼ်းလႂ်ၼႃႇ သူပဵၼ်လုၵ်ႈၽႂ်ၵႆႉ ၸႃႉမွၵ်ႇၼႄၶႂ်ႈႁဝ်း ပီႈသဝ်းသမ်ႉမီးၵႃႈလႂ်ၼေႃႈ ပေႃႈသူၼၼ်ႉ ပဵၼ်ၸိုဝ်ႈႁင်ၼႃႇ ဝၢႆးၵႃႈသမ်ႉ မႄႈသူၸိုဝ်ႈႁင်ၵႆႉ ၸႃႉမွၵ်ႇၼႄၶႂ်ႈ ၸိုင်ပီႈပေႃးလႆႈတွင်းပႃႇမိူဝ်းၼႃႈ ၸိူဝ်းၼႃႈ ဝႃႈသူၼႆႉ ၶဝ်ပဵၼ်မႄႈႁၢင်ႈၽူဝ်ပၢႆႈႁိုဝ် ပဵၼ်လုၵ်ႈမေး ပဵၼ်မေး ဢၼ်ၵေႃႉမႄႈမၢႆႈ ပဵၼ်မေးမၢႆႈၽူဝ်တၢႆႁိုဝ် ဢမ်ႇၼၼ်ၵေႃႈ ပဵၼ်မေးႁိူၼ်းၼႆႉ ပၢႆႈၵၼ်လၢႆလၢႆ လႄႈ ဝႃႈမႃးလႄႈ သွၵ်ႈႁိူၼ်းၼႃႈဢိင်ႇဢီႈဝႃႈ ဢမ်ႇၼၼ်ၵေႃႈ ၶဝ်ပဵၼ်သၢဝ်ဢၼ်ၵူၺ်းပီႈ ၼွင်ႉဢိူၺ်း ပီႈဝႃႈၼႃႇတႄႉ ၼႃႇတႄႉ ဢမ်ႇလၢတ်ႈၶိူဝ်းမႄႈသူၵေႃႈ ဢမ်ႇလႆႈလၢတ်ႈၶိူဝ်းပေႃႈၵေႃႈ ၶႅၼ်းတေႃႈ လၢတ်ႈၶိူဝ်းၸဝ်ႈၶိူဝ်းၽူဝ်လႄႈ ၽူဝ်သူပဵၼ်ၵေႃႉလႂ် ၽူဝ်သူပဵၼ်ၽႂ် ဢမ်ႇၼၼ်ၵေႃႈ မႄႈႁၢင်ႈၽူဝ်ပၢႆႈ မႄႈမၢႆႈၽူဝ်ၶွႆႈႁႃႉ ပဵၼ်မႄႈႁိူၼ်းဢွၼ်တႃမွႆႈ ပီႈပီႈသူလုၵ်ႉတၢင်းပၼ်ဢိူဝ်ႈမႃး တဝ်ႈသွၵ်ႈႁိူၼ်းၵႃႈ တဝ်ႈသွၵ်ႈႁိူၼ်းတၢင်းလင်လႃး ၸိူင်ႉလႄႈ ၼၢင်းလုၵ်ႉတၢင်းပၼ်မႃး မိူဝ်ႈၼႆႉတႃႇပီမၢၼ်ႇၺႃး မိူဝ်ႈၼႆႉသိူဝ်ပီမၢၼ်ႇၺႃး မိူဝ်ႈၼႆႉၵမ်ၼၼ်ႉၺႃး ၼၢင်းၼွင်ႉႁဝ်းလုၵ်ႉတၢင်းၵႃႈလႂ်မႃး ၼၢင်းၵေႃႈဝႃႈ တေတွပ်ႇၼၼ်ႉၼေႃႈ ၶွင်မၼ်းထၢမ်လူး ၼၢင်းပဵၼ်လုၵ်ႈၽႂ် ၼၢင်းယူႇၵႃႈလႂ် ၼၢင်းမီးၽူဝ် ၼၢင်းမီးၽူဝ် ၼၢင်းပဵၼ်သၢဝ် ၼၢင်းပဵၼ်မႄႈ ၼၢင်းပဵၼ်မႄႈၼႃႇ ၼၢင်းပဵၼ်မႄႈမၢႆႈ ၶဝ်ၵေႃႈၸႂ်ႈၸဵဝ်းၼႃႇ ၵေႃႈတွင်ႈတွပ်ႇမၼ်းယူႇမႆႈ ဝႃႈတေၶုၼ်လီၸၢႆးၶမ်း ႁိူၼ်းၼႃးတမွင်ယွင် ႁိူၼ်းတွင်မုင်းၸၼ် ႁႄႉၵၢင်ဝၼ်းၵၢင်လႅတ်ႇဝႃႈ ပီႈဢိူၺ်းၸဝ်ႈ ပီႈဢိူၺ်းၸဝ်ႈ ၼမ်ႉယၢပ်ႇၶမ်းမႃး တဝ်ႈႁႃးပီႈၼွင်ႉ ႁႂ်ႈယမ်းၵႅတ်ႇဢဝ်ၶၼၢင်းမႃး ပီႈဢိူၺ်း ၼွင်ႉတေလႆႈသိုဝ်ႉ တီႈၸိုဝ်ႈၶၼၢင်းၼွင်ႉၼႆႉ မေႃမီးပီႈၼွင်ႉ တႄႉၼႃႇဝႃႈ ပဵၼ်ၼႅတ်ႈၵၢင်ၸႂ် ပီႈၼွင်ႉႁဝ်းၶႃႈ မီးၽႂ်ၶႃႈ မေႃမီးပီႈ မေႃမီးဢႃ မေႃမီးၼႃႉ မေႃမီးလုင်း မေႃမီးပႃႈ မေႃမီးၼၢႆး မေႃမီးၼွင်ႉၸၢႆး မေႃမီးပီႈဢၢႆႈ ဢမ်ႇၸႂ်ႈဝႃႈပၢႆႈၸဝ်ႈ ဢမ်ႇၸႂ်ႈပၢႆႈၽူဝ် မေႃၸႂ်ႈၽူဝ်တၢႆ မေႃၸႂ်ႈမႄႈမၢႆႈ မေႃၸႂ်ႈမႄႈႁၢင်ႈ ဢမ်ႇၸႂ်ႈဝႃႈ လၢင်ႉပၢႆႈႁိူၼ်းၼႆႉႁိူၼ်းၼႆႉႁိူၼ်းမႃး မေႃၸႂ်ႈၸဝ်ႈလုၵ်ႈၶဝ် မႃးဢမၢတ်ႈ ပုင်ႇၼႄးပုင်ႇၼႃး မေႃၸႂ်ႈလုၵ်ႈတြႃးပုင်ႇၵျီး မေႃၸႂ်ႈလုၵ်ႈၵူၼ်းငီးၵူၼ်းၽၢၼ် မေႃၸႂ်ႈလုၵ်ႈၸိူဝ်းၶဝ် ၵဝ်ႁေႃၶမ်း ၶႃႈၼႆႉပဵၼ်သေမဵဝ်း ဢၼ်သဝ်းသေၵၢင်ဝႆႉ တူၼ်ႈၼႃႈၸေးၵေႃႈ ဢႄႇၼၢင်း ဢွၼ်ႇၼၢင်းသၢဝ်ဢိူၺ်း ထုၵ်ႇပဵၼ်လုၵ်ႈမေးၸဝ်ႈ ထုၵ်ႇပဵၼ်လုၵ်ႈမေးၸဝ်ႈၶႃႈယဝ်ႉ။ တေမိူဝ်ႈလႂ်ပီႈဢမ်ႇတွင်းဢႃႈ တေမိူဝ်ႈလႂ်ပီႈဢမ်ႇတွင်းဢႃႈ ပိူၼ်ႈတီႈၶိုၼ်ႈၵွင်းၶိုၼ်ႈၵူႈ မႆႉၼုင်ႈၽိူဝ်ၶဵဝ်ၼၼ်ႉ ၸွင်ႇမိူဝ်းၽႅဝ်ၼၢင်းၼႃႈ တၢင်းၵၢင်လွႆ ၵွႆလၢင်းဢဝ်တင်းတူၼ်တင်းလမ်း ၶႃႈၼၢင်းၼႆႉ ပဵၼ်ၽူႈတၢင်ႇၶမ်းၵိူတ်ႇဢွၵ်ႇယဝ်ႉ။ ပီႈဢမ်ႇတွင်းႁိုဝ်ၼေႃႈ ပီႈဢမ်ႇတွင်းႁိုဝ်ၼေႃႈ ဢၼ်ပီႈႁဝ်းတႃႇၵႃႈလဵပ်ႈတူၼ်ႈၼႆႉလႄႈ ၸႂ်မူၼ်ႈၸႂ်သႃႇ ပီႈၵႂႃႇတၢင်းၼႃႈမႃး တင်းတူဝ်ၼႃႈ တင်းမွၵ်ႇတင်းလမ်း သေလႄႈ ဢဝ်ၶႃႈမႃး မႃးလႄႈ ၵိုၵ်းသၢဝ်ဢဝ်ဝႃႈ ၸိူဝ်းၼၼ်ႉၵႂႃႇၶၢႆပႅတ်ႈ ႁဵတ်းၼၼ်ယဝ်ႉ ပဵၼ်ဢဝ်ဝႃႈ သူၽေႃႇႁဝ်းၶႃႈၼႃႈ ပဵၼ်ၽူႈတၢင်ႇၶမ်း ၵမ်းၼႆႉ ႁဝ်းၶႃႈ ထုၵ်ႇပဵၼ်လုၵ်ႈပဵၼ်မေး ႁဝ်းၶႃႈ ထုၵ်ႇပဵၼ်လုၵ်ႈပဵၼ်မေးလႃႈ။ မဝ်ႇၸႂ်မီးႁၢင်ႈၽူဝ်ပၢႆႈၼႃႈ မဝ်ႇၸႂ်မီးမၢႆၽူဝ်ၶႂၢႆး ႁဝ်းၶႃႈ ၸွင်ႇမီးႁိူၼ်းတႃမွၵ်ႇၵွင် ၽေႃႇၵူၼ်းၵူၼ်းမိူင်းယၢၼ် ႁဝ်းၶႃႈ ပဵၼ်ၸူႉၸူႉ မီးၸဝ်ႈၵူၼ်းၽၢၼ်ယဝ်ႉ။ ပေႃးသူဢဝ်ႁဝ်းၵေႃႈ ၵၼ်ၵူၼ်းႁဵတ်းၼႃႇ ၶၼ်ပၢႆၵၼ်လႆႈငၢႆႈ ငၢႆႈမႃးၼႆႉ ၼွင်ႉဢိူၺ်းပီႈ ၵေႃႈဢမ်ႇၸႂ်ႈမႄႈႁၢင်ႈၽူဝ်ၶႂၢႆး မႄႈမၢႆႈ ၽူဝ်ၶႂၢႆးလႄႈ ပေႃးထုၵ်ႇပဵၼ်မႄႈႁိူၼ်းတႃမွၵ်ႇၵူႈပီႈ လႆႈႁႃတီႈဝၢင်းၵေႃႈမီးယဝ်ႉ ၼႃႇဢိူၺ်းပီႈ။ ၸူမ်းမႃးၸူမ်းယဝ်ႉ ၼၢင်းဢိူၺ်း။ ဢေႃႈ လႆႈတႄႉ ပေႃးၶႃႈလႆႈထၢမ် ၶေႃႈလၢတ်ႈလႆႈလၢတ်ႈၼေႃႈ။ ဝႆႉၵႃႈဢဝ်ၶႃႈၼၢင်းၼွင်ႉထၢမ်လဵဝ် ၶဝ် ဢၼ်ၶမ်ၸႂ်ထၢမ်ၶေႃႈ ၶႃႈၼၢင်းၼွင်ႉယိင်း မီးၵႂၢမ်းၶွင်ႈသွင်ၵႂၢမ်းၶႃႈဢေႃႈ။ ဢလူဝ်း ၵႂၢမ်းထၢမ်ၼၢင်းဢိူၺ်း ၵႂၢမ်းဢၼ်တီႈထၢမ်လႄႈ ထၢမ်လႄႈ မိူဝ်ႈတႄႇၸဝ်ႈ ၶႃႈၼၢင်းၼွင်ႉယိင်း မႃးၽုၵ်ႇၶမ်ႈယဝ်ႉ သေၶႃႈ ဢၼ်တီႈဢဝ်ၸမ်ၵႂၢမ်းၶွၼ်ႈဝႃႈ ႁဝ်းၸမ်ဢၼ်တၢင်းသူၼၢင်းသၢဝ်ၼၼ်ႉ ဝႃႈၵိုတ်းၽႂ်ၶႃႈလႃႇ ၼၼ်ႉတီႈဢိူၺ်း။ မိူဝ်ႈတီႈဢဝ်ၶဝ်ၼွၼ်းၼႆႉ ၼိၵ်ႉၸႃႉ တူဝ်ၶႃႈၼႃႇ တႃႇပေႃးမႃး မႃးၵမ်းလဵဝ်ၵေႃႈ မႃး မႃးၼၢင်းဢိူၺ်း ဝႃႈၼၼ်။ ဢၼ်တီႈဢဝ်ၶဝ်သမ်ႉႁွင်ႉၶဝ်ၶႃႈ ၼၼ်ႉတီႈဢိူၺ်း။ ဢေႃႈ ၼၼ်ႉၼႃႇ ၼၢင်းသၢဝ်ၼႆႉၵေႃႈ လၢတ်ႈတေႃႇလိူၼ်တေႃႇလၢဝ်ဝႆႉ ၼၢင်းဢိူၺ်း တီႈပႆႇမီးတူႉ ဢၼ်ၼၼ်ႉ မီးၸႃႉတူၺ်းၶႃႈၼႃႈတႃ မႃး မႃးၵမ်းလဵဝ်လႄႈ မီးၵႃႈလႂ်ၵေႃႈ မႃးၵႃႈၼၼ်ႉၼႆ ၸၢင်ႈႁႂ်ႈ တီႈၵေႃႈ ၵေႃႈလႆႈပေႃး ၵႃႈပႃႈလင်မႃး ဝႆႉၵႃႈၶမ်ႈၼၼ်ႉ တီႈၵေႃႈ ၸႂ်ၶူမ်းၼႃႇလႄႈ လူင်းၶႂ်ႈလၢတ်ႈၼႃႇလႄႈ ဢၵျွင်းၸဵတ်းၸႃႇ မႃးမတ်ႉၵပ်းသဝ် ပႆႇမႃးမတ်ႉၵပ်းႁဝ်းလႄႈ တီႈၸိုင်မဝ်လႄႈ တေဝႃႈၵွႆး ၼၢင်းဢိူၺ်း။ ၶဝ်ဝႃႈႁႃဢၵျူဝ်းၵေႃႈ ၶီႈဝူင်ႈသူပ်းဝႃႈၼႃႇ ၼၢင်းဢိူၺ်း တီႈၶူမ်း ၶီႈဝူင်ႈသူပ်းဝႃႈ ၵွပ်ႈဝႃႈၶႃႈ ၼၢင်းဢိူၺ်း ဢေႃႈ ၵွပ်ႈဝႃႈၶဝ်ၵေႃႈ ၼၢင်းၸူမ်းၼႃႇ ၼၢင်းယႃႇမႆႈၸႂ်ၼႃႈ၊ ၼၢင်းယႃႇယူႇၼႂ်းမွၵ်ႇႁူဝ်ၶိုၼ်းၼႃႈ ၼၢင်းၼႃႈ။ ဢေႃႈ မႆႈၸႂ်ၶႃႈတီႈဢိူၺ်း။ ဝႃႈၵႃႈၼၢင်းဢိူၺ်း ၼၢင်းမိူဝ်ႈၽုၵ်ႈၼႆႉ တီႈၼႆႈၵႂႃႇႁႃၶိုၼ်းၼႆႉ မႃးၶၢႆလဵင်ႉသူၼႃႈ။ ဢေႃႈ လီၶႃႈ ၵႂႃႇၶိုၼ်းၼေႃႈ။ ဝႃႈၵႃႈၶုၼ်လီၸဝ်ႈ ၸဝ်ႈၸၢႆးသမ်ႇၽႃႇ မိူဝ်ႈၽုၵ်ႈၼႆႉ ယႂ်ႇၶဝ်ႈပႃႇလွႆၶမ်း ဝႆႉၵႃႈၶႂ်ႈၵိၼ်သင်ၵေႃႈၼႃႈ မွၵ်ႇၼႆႉၼမ်ၼႃႇလၢႆလူး၊ ၶႂ်ႈၵိၼ်ၼႃႈဢုင်ႇၵၼ်ၼႃႈလၢႆလူး၊ ၵိၼ်ၼိူဝ်ႉဢူၺ်းၵႆႇပိင်ႈ မီးၸိူင်ႉၼၼ်လၢႆဢၼ်လၢႆလူး၊ ၶႃႈၼမ်တွၼ်းၽူႈၵၼ်လႃႈ ၶႂ်ႈၵိၼ်ဢွၵ်ႇတႃႇၶႃႈ မီးၸႅၼ်ႇဝႆႉၼွင်ႉ ၼႃႈ။ ဝႃႈၵႃႈ သမ်ႇၽႃႇဝူင်းၵႅၼ်ႇ ၸဝ်ႈၵႂၢႆးဢွၼ်ႇ ၶုၼ်ၶၢင်ဢိူၺ်း ၶႂ်ႈႁႂ်ႈၵိၼ်ၼႃႈသင်ၼႃႈ ၼႆႉ မီးဢၼ်ၼမ်တွၼ်းၵႅမ်ႇ တၢင်းယၢၼ်ၶဝ် ဝႃႈ ၶႂ်ႈၼုင်ႈသင်ၼုင်ႈ ၶႂ်ႈဝႆႈသင်ဝႆႈ ၶႂ်ႈၵိၼ်ၶဝ်ႈၽိူၵ်ႇၶႂ်ႈမီး ၶႂ်ႈၵိၼ်ဢၼ်ၼႆႉ ၵုမ်ႇလူဝ်ႇပဵၼ် ၼႆႉ ၶဝ်ႈၽိူၵ်ႇလူဝ်ႇၽိုၼ်း မၼ်းလူဝ်ႇယူႇႁိူၼ်းၼႆႉလႄႈ ႁၵ်ႉၵၼ်ပႅင်းၵၼ်ဝႆႉ ပီႈဢိူၺ်း ၼႆႉ ၶႅၼ်းသုတ်းၸႂ်ၼႆ ဢႃႈ မႃးလႄႈ ၵမ်းၼႆႉ ၼၢင်းၵေႃႈ ပၼ်ၵႂႃႇလႄႈ လုၵ်ႈၼွင်ႉ ၼွင်ႉႁိူၼ်းၼႆႉ ႁၵ်ႉၵၼ်ပႅင်းၵၼ်ဝႆႉၼႆဝႃႈ ၶဝ်ႈတိပ်ႉၽၵ်းတိပ်ႉ မူတ်းၼၼ်ႉၼႃႇ ၶဝ်ၵေႃႈမီးၵူႈမဵဝ်းလုၵ်ႈ ၼၼ်ႉမွၵ်ႇၼႃႇ သိုၵ်းၵႅပ်ႈၶၢတ်ႇပၼ်ၵၼ်ၼေႃႈ။ ဢူဝ်ႈ ၸဝ်ႈၶႃမႃးဢဝ်ၵၼ်ၼႆႉ ႁူႉႁႃႉ လႆႈ 2-3 ဝၼ်းၼႃႇ ဢၼ်ၼႆႉ တႃႇၶျႃႉ သမ်ႉမီးမဵဝ်းၼိုင်ႈဝႃႈၼႆ။ မဵဝ်းလႂ်လႄႈ ဢၼ်တႃႇၶျႃႉၼႆႉ ပေႃးၶႃမႃး ၸူဝ်ႈၶႃမႃးယူႇလူၺ်ႈၵၼ်ၼႆႉ ဢဝ်သႅဝ်ႁွမ်ၼၢင်းဢွၵ်ႇဢႃႈ။ ၼၢင်းမွၵ်ႇတၢမ်ၶမ်းၼႆႉ မိူဝ်ႈလိုမ်းၵူၼ်းၸၢႆးပႆႇတိူဝ်ႉလႄႈ ပႆႇပေႃးႁွမ် ႁွမ်ဢိုမ်းၵွႆး ပေႃးၵူၼ်းၸၢႆးလႆႈတိူဝ်ႉ သမ်ႉႁွမ်ဢႃႈ။ ပေႃးဝႃႈလႆႈယိပ်းမိုဝ်းမၼ်းၼႆႉ ႁွမ်ၼႂ်းႁိူၼ်းၶဝ်ဢႃႈ။ ပေႃးဝႃႈၸုပ်ႇၵႅမ်ႈယဝ်ႉ မၼ်းလႆႈသမ်ႉႁွမ် ဢွၵ်ႇၵူၼ်းႁိူၼ်းၼႆႉဝႃႈ။ ပေႃးငိုၼ်းၼႃႈငိုၼ်းတႃ ၵႆႇၶႃၵမ်း မၼ်းၶႂၢင်ႉ မိူဝ်ႈပႆႇငိုၼ်းၼႃႈငိုၼ်းတႃ မိူဝ်ႈပႆႇၵႆႇၶႃၵမ်း မၼ်းလႆႈပႆႇႁွမ်ၵႂႃႇၸွမ်းမူၼ်း။ ၵမ်းၼႆႉ ၽိူဝ်ႇမိူဝ်းၼႃႈၼူမ်တႃ ၶႆႇၶႃ ၵမ်းၼႆႉ ႁွမ်ၵႂႃႇၸွမ်းမူၼ်းလႄႈ ႁွမ်ၸွတ်ႇမူၼ်းၵႂႃႇၵႃႈတီႈ ႁွမ် ၼိုင်ႈၶႃၵႆႉႁၵ်းၵၼ် ၼိုင်ႈၶႅၼ်းႁွမ် ၼိုင်ႈၶႃၵႆႉႁၵ်းၵၼ် ၼိုင်ႈၶႅၼ်းႁွမ် ၼိုင်ႈၶႃၵႆႉမူတ်းၵၼ် ၼိုင်ႈၶႅၼ်းႁွမ်ၵႃႈၼႆႉ ဢႃႈ ၶွင်မုၼ်မၼ်း လူတ်ႉၶိုၼ်ႈၼိုင်ႈ ၼမေႃး ပရႃႇၼသီႇ ၵေႃႈ တူင်ႉတၵ်ႉဢွၵ်ႇၵႂႃႇမႃးယဝ်ႉ။ ၶွင်မၼ်းဢိူၺ်း ၶွင်မၼ်းဢိူၺ်း ၶွင်တႄႉ ၶွင်ဝႃႈဢိူၺ်း ၶွင်မၼ်း ပေႃးဢမ်ႇလိူၵ်ႈတီႈၼႃႇ ဢမ်ႇလိူၵ်ႈၼႂ်းထၢင်ႇၶီႈဢိင်ႇသႃႇ ယင်းႁွမ်ၵေႃႈမႆႈ ၼႂ်းထၢင်ႇၶီႈဢိင်ႇသႃႇ ၵူၺ်းလႃႈ တလီၼေႃႈ။ ၶေႃႈဝႃႈ ၵူၼ်းတႃႇၵူၼ်းပီႈ ၸဝ်ႈႁေႃၶမ်းလူင် မၼ်းတေၵႂႃႇငိၼ်းသဵင်ႁေႃမႃးၵမ်းၼႆႉ ၶႃႈၶႃႈၵၼ်ၼႃႇၼႆၼေႃႈ။ ၶေႃႈဢဝ်မႃး ဢဝ်မႃး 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 ဢဝ်မႃးလႄႈ သဵင်ဢၼ်ႁွမ်ၼႃႇ မိူဝ်ႈပႃႇရႃႇၼသီႇႁဝ်းၼႆႉ မၼ်းပဵၼ်ဢီႈသင်ဢေႃႈ။ မၼ်းတေႁွမ်ပေႃးပဵၼ်ၼႆဢေႃႈ။ ၵေႃႈဝႃႈ မႃး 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 ဢေႃႈ လႆႈၶႃႈ ဢေႃႈၶႃႈ မႃးမိူဝ်ႈလႂ်ၶႃႈ ဝႃႈၸဝ်ႈလူဝ်ႇၸူးၼႆႉ ၵေႃႈလႃႈၶႃႈၼေႃႈ သႃႇထုၼေႃႈ။ ဢၼ်ႁဝ်းဝႃႈ သူမႃးလႆႈၵႄႈမႃးဢိူဝ်ႈ။ တွၼ်ႈတႃႇႁဝ်း ၽူႈပဵၼ်ၸဝ်ႈတႄႉၵေႃႈ ၵေႃႉၼမ်ၵႃႈႁိုဝ်။ ဝႆႉၵႃႈ တႃႉ ပေႃးၼၼ်သေတႃႉၵေႃႈ ဢယေးယႂ်ႇဝႆႉ၊ ဢယေးယႂ်ႇၵေႃႈ ပဵၼ်ၸိူင်ႉႁိုဝ်ၼႆ ၶဝ်ၵေႃႈယႂ်ႇမႃး ၵေႃႈၵၼ်ၼႃႇယူႇ။ ဢၼ်ႁွမ် မိူၼ်ၸိူင်ႉဝူင်ႈဝၢင်းၼႆႉ တေမီးၵေႃႈ ၼႂ်းၶၢဝ်းၶိင်းဝူင်ႈဝၢင်းၼႆႉ ႁွမ်ၼႃႇ၊ ဢဝ်မႃးၶွင်မိူင်းၶဝ်ႁွမ်ၼႃႇ၊ ႁွမ်တႄႉႁွမ်ဝႃႈ ပေႃးႁွမ်တၢင်းသၢႆႉ ႁွမ်မႃးတၢင်းၶႂႃ၊ ပေႃးႁွမ်တၢင်းၶႂႃ ႁွမ်မႃးတၢင်းသၢႆႉ၊ ပေႃးႁွမ်တၢင်းလင် ႁွမ်တၢင်းၼႃႈ၊ ပေႃးႁွမ်တၢင်းၼႃႈ ႁွမ်မႃးတၢင်းလင် ႁွမ်ယၢင်ႇႁွမ်ႁူႉ ႁွမ်ၵေႃႈၸႂ်လူႉ ႁွမ်ၸႂ်လီၸႂ်ဝၢၼ်။ ဢၼ်ၼႆႉမၼ်းႁွမ်ယၢင်ႇဢေႃႈ ဢဝ်မႃးၶွင်ႁိူဝ်းၶဝ်ဢေႃႈ။ ဝႃႈၼႃႇၵေႃႈ ပဵၼ်တူဝ်ၼႃႇ ပဵၼ်တူဝ်ဢႃႈ ပဵၼ်ပီႈ ပဵၼ်ပိူၵ်ႇ ပဵၼ်ဢၼ်ၶိုၼ်ႈၼႃႇ ၶွင်ဢၼ်ယၢင်ႇလူင်ၼႃႇ ပဵၼ်မွၵ်ႇၼႃႇ ပဵၼ်မွၵ်ႇဢႃႈ ၶွင်ၵႃႈလႂ်တႄႉတႄႉဢႃႈ သူဝႃႈ သူၵိၼ်ၼႃႇ ၸဝ်ႈဢိူၺ်း ဢမႃႇဢိူၺ်း။ ဢေႃႈ လီၶႃႈ ႁူႉလီၶႃႈ ႁူႉဝႃႈႁွမ်ၵေႃႈလီၶႃႈ။ ဝႆႉဝႃႈ တူဝ်ၸဝ်ႈႁဝ်း ဝၢင်းႁွမ်ၼႆႉ ႁဝ်းၶႃႈၵေႃႈ ယိူၼ်ႉဢိၼ်ႇသီႇဝႆႉၶႃႈယဝ်ႉ။ ႁဝ်းၶႃႈၵူၼ်းထဝ်ႈ ၶႃႈတၵ်ႉသိုပ်ႇဝႆႉၶႃႈ ႁွမ်တႄႉတႄႉယူႇၶႃႈ။ ဝႆႉၵႃႈ ပွင်ႇၵႃႈပွင်ႇယဝ်ႉၶႃႈၼေႃႈ။ ယႃႇပေဝႃႈ သၢင်ႈၵိၼ်ၵၼ်ၶႃႈလႃႈ။ ၼၢႆးၶဝ်ႈႁိူၼ်းႁဝ်းၶႃႈၼႆႉ ၵႂႃႇပၢႆႈလင်မႃးၼႆႉ ၼႃႈမၼ်းၵေႃႈဢမ်ႇႁွမ် မိုဝ်းမၼ်းၵေႃႈဢမ်ႇႁွမ်။ မိူဝ်ႈလဵဝ်ၼႆႉ ဢႃႇယုႁဝ်းၶႃႈၼႆႉ ႁွမ်မူတ်းယဝ်ႉၶႃႈ။ လူင်တူၺ်းၼႃႈမၼ်းၵေႃႈႁွမ်၊ လူင်တူၺ်းမိုဝ်းမၼ်းၵေႃႈႁွမ်၊ ႁွမ်ၵူႈတီႈ။ တီႈတေႃႇၵေႃႉႁူဝ်ၵေႃႈတႄႉ ၶဝ်ၵေႃႈပဵၼ်ၽူဝ်ၼုမ်ႇတူၺ်းၵၼ်လႄႈၵေႃႈ ႁွမ်မူတ်းလီၶႃႈၼေႃႈ။ ၸဝ်ႈၶႃႈ ယွမ်ႁွမ်မၼ်းဝႆႉ ႁွမ်ယွမ်မၼ်းဝႆႉ ႁဵတ်းၼႆၶႃႈၼေႃႈ။ ၼႆၵေႃႈၼၼ်ႉဝႃႈ ၸႃႉမႃးလူး မိူဝ်ႈၼၼ်ႉ မီးၶႅမ်ႉမႃး တီႈၼႆႈ မိူဝ်ႈလဵဝ်ၼႆႉ ႁွမ်မူတ်းယဝ်ႉဢိူဝ်ႈ၊ မၼ်းၵေႃႈတွင်ႈႁွမ်ၼႃႇ ဢမ်ႇလႆႈႁိုဝ်။ မၼ်းၵေႃႈၸၢင်ႈၼႃႇဢိူဝ်ႈ။ ဢေႃႈ မၼ်းၸၢင်ႈတႄႉႁႃႉၼေႃႈ။ ဝႆႉၵႃႈယႃႇပေၼၼ်ၼႃႇ ဢမၢတ်ႈၶွင်မိူင်းၶဝ်ဢိူဝ်ႈ။ ၶဝ်ၽူႈပဵၼ်ၸဝ်ႈၵေႃႈ ၶႂ်ႈၽုၵ်ႇ ၶႂ်ႈၼုင်ႈ ၶႂ်ႈဢူမ် ၶႂ်ႈဢိုမ်ၼႃႇ ၶႂ်ႈလႆႈၼႃႇ။ ဝႆႉၵႃႈသူၸဝ်ႈ ၵူၼ်းၼႆႉ ပႃးမွင်းၵွင်ႉသေ ၼႂ်းသူႇတူၺ်း တူၺ်းၶမ်းပရႃႇၼႃႇ သူၸဝ်ႈလႆႈ ၶဝ်လႆႈမႃးသၢင်ႈဝႆႉၵေႃႈ ၶဝ်တေပၼ်သူးပၼ်ငိုၼ်းပၼ်ၶမ်းပၼ်ဢၼ်ၼႆႉၼႃႇ ၶဝ်တႅမ်ႈလိၵ်ႈလူင်းၼႃႇ ဢမၢတ်ႈဢိူၺ်း။ ဢေႃႈ ႁဵတ်းၼၼ်လီၶႃႈၼေႃႈ။ လႄႈဝႃႈ မၢတ်ႈလူင်ၵေႃႈ ဢမၢတ်ႈ ဢၼ်ၼႆႉလႄႈ ၶီႈႁေႃၶမ်းၵေႃႈ ၸဝ်ႈႁေႃၶမ်းၵေႃႈ တႅမ်ႈလီလႄႈ ပၢၼ်မူင်းၵႂႃႇ သူႇၵႃႈႁူၺ်ႈ ၶမ်းမုင်ႈၵိၼ်မူင်း ဝႆႉၶိူင်ႈလႆႈ မီးမႆႈ ၶဝ်လႆႈသေႃႇၵမ်းလဵဝ် သူႇၵႃႈၶဝ် လႄႈ ဢဝ်သေႃႇၵမ်းလဵဝ် ပေႃးထမ်ႇမၵေႃႈ ၶဝ်ယွမ်းမၼ်းသေႃႇၼႆ ၶွင်ဢိူၺ်း တႃႇမိူဝ်ႈၽုၵ်ႈၵႂႃႇပၼ်တႃႇမိူဝ်းၼႃႈ ၵေႃႈပဵၼ်ၸဝ်ႈတႅမ်ႈလိၵ်ႈမႃး မီးပႃးတၢင်းၼႆႉ မီး ၵေႃႉလႂ်ၶဝ်သိုပ်ႇဝႃႈ မွင်တၢင်းယိင်းတၢင်းတၢႆး ၼုမ်ႇၵူၼ်းၼုမ်ႇၵူၼ်းၶဝ် ႁႃး ၵူၼ်းလႂ်လႆႈႁၼ်ဢၼ်ႁွမ်ၼႃႇၼႆႉ ဢၼ်ႁွမ်ၼႃႇၼႆႉ ပဵၼ်တူၼ်ႈဝႃႈ ပဵၼ်တေႃဝႃႈ ပဵၼ်မွၵ်ႇပဵၼ်မႂ်ဝႃႈ ပဵၼ်တီႈပဵၼ်ၽိူၵ်ႇ ၽိူၵ်ႇလႅင် လဵၼ်းလၢႆးလမ် ၵမ်ႇၶွၼ်ႇၶိုၼ်ႈမႃး ပဵၼ်ႁၢၵ်ႈပဵၼ်ႁူဝ်ၶိုၼ်ႈမႃး ၼၼ်ႉၵေႃႈ မိူဝ်းသၢၵ်ႈၸဝ်ႈႁေႃၶမ်းဢဝ်ၶႃႈ။ သီႇ ၶႂ်ႈလႆႈသူးငိုၼ်းသူးၶမ်းၵေႃႈ ယွၼ်းလႆႈ၊ ၶႂ်ႈလႆႈၸၢင်ႈမႃးဝူဝ်းၵႂၢႆး ၵႂၢႆးလႆႈၵႆႇမူၵေႃႈ ယွၼ်းလႆႈ။ ၽူႈပဵၼ်လၢႆးၵႆႇမူၵေႃႈ ယွၼ်းလႆႈၶႃႈ၊ ၶႂ်ႈလႆႈၽႃႈသိုဝ်ႈၶူဝ်းၵေႃႈလႆႈၶႃႈ၊ ၶႂ်ႈလႆႈသင်ၵေႃႈလႆႈ ၵူႈၸိူဝ်ႉၵူႈမဵဝ်းၶႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ် လႆႈဢဝ်မိူဝ်းသၢၵ်ႈတေႃႇ ပဵၼ်ၸဝ်ႈမိူင်းယႂ်ႇ ၶုၼ်ႁေႃၶမ်း လႆႈသုၼ်ႇလႆႈမွၼ် လႆႈဢူမ်လႆႈၵဵဝ်ႇ ပေႃးလႆႈၸိူဝ်း မၼ်းပဵၼ်ဢၼ်ၵတ်းၸႂ်ၵေႃႈ ၸၢင်ႈၸႃႇ ဢဝ်ၵုင်ႇၶေႃး ပဵၼ်ယွၼ်းၶွၼ်ႇသွင်ႁႃႈ ပီႈလႂ်ၵေႃႈ လႆႈသွင်လႆႈသၢင်ႈၶႃႈ။ ၶိုဝ်းမႃးပဵၼ်ၸႂ်ၵႃႈတႃႇ မိူဝ်းတႃႇ လႄႈ ၶိုၼ်းလွင်ႈလၢင်းဢိူင်ႇ ဢၼ်လႂ်ၵေႃႈ လႆႈၸွႆႈၶႃႈ။ ၽိူဝ်ႇဢၼ်လႆႈသေႃႇတေႃႇပဵၼ်ၸဝ်ႈ ပၼ်ဢမိင်ႉလူင်းမႃးၶႃႈၸိူဝ်း။ ၵေႃႈလႆႈမႃးသိုပ်ႇဝႃႈ ပေႃးမီးယႃႇပဵၼ်သီႇ ယႃႇပဵၼ်ဢေႇ မိူဝ်ႈလဵဝ်ၼႆႉ ဢဝ်မိူဝ်းသၢၵ်ႈပၼ်ဝႆးဝႆးၶႃႈ။ ၵူၺ်းဝႃႈ မၼ်းပဵၼ်ယဝ်ႉ ဢၼ်ၵေႃႈ မိူဝ်းသၢၵ်ႈပၼ်ၶႃႈ ဢမ်ႇၼၼ် မိူဝ်းမၼ်းလႆႈၶႃႈ။ တီႈၵႃႈပဵၼ်ၶႄႇၶၢင်ယၢမ်းတႆး ထႆးယုၼ်းၵူၼ်းလၢဝ်း ၸၢဝ်းယၢမ်းသႅင် ၵမ်ႇမူႇၶဝ်ၼႆႉ လွင်ႈတေႃႇသူႇလီၸေႃးဝေႃး ပဵၼ်လွင်ႈၸႅင်ႈတၢင်းဢႄႇ တၢင်းသႅင် တၢင်းသႅင်တၢင်းဢႅင်ႇ ဢၼ်ႁိူၼ်းတႅၼ်းၶမ်း တပ်းၵၼ်ၼႂ်းမိူင်းလင်လီၼႆႉ ၽိူဝ်ႇၽႂ်သိုပ်ႇဝႃႈ ပေႃးၽႂ်လႆႈၵေႃႈၼႆ ဢဝ်မိူဝ်းသၢၵ်ႈပၼ် ၶၼ်ၶၼ်ဝႆးဝႆးၶႃႈၸိူဝ်း။ ယႃႇသူင်ႇယႃႇသိမ်းၶႃႈ ယႃႇသူင်ႇယႃႇသိမ်းၶႃႈ။ ဢဝ်မိူဝ်းၸၢၵ်ႈပၼ်တေႃႇပဵၼ်ၸဝ်ႈ ပေႃးလႆႈလႆႈသူလႆႈလႃႈၶႃႈ။ တူၺ်းမိူဝ်းဢႃႈပၼ်ယဝ်ႉ ၵူၼ်းၸၢႆးၶဝ်လႆႈမီးၼုမ်ႇၶႃႈ။ ၵွမ်ႈယူႇမႃးမိူဝ်းသၢၵ်ႈတူၺ်းၶႃႈ။ ၵူၼ်းမႃးဢိူဝ်ႈ လုၵ်ႈယိင်းၶဝ်လႆႈပဵၼ်ၼုမ်ႇၶႃႈ။ ၵွမ်ႈယူႇမႃးမိူဝ်းသၢၵ်ႈတူၺ်းၶႃႈ။ ပေႃးဝႃႈတေႃႇပဵၼ်ၸဝ်ႈႁဝ်း လႆႈသုတ်းလႆႈလူင်ယဝ်ႉ မၼ်းၸဝ်ႈပၼ်ၵတ်းပၼ်ယဵၼ်တႄႉတႄႉၶႃႈၵူၺ်း။ ၵမ်းၼႆႉ ၵူၺ်းၵႃႈ ၸၢႆးလုၵ်ႈၶမ်း ထိုင်မႃးတႃႇဝၼ်းဝႃႈ ၵေႃႈထိုင်မႃးတႃႇဝၼ်းၼႆႉ ၵမ်းလဵဝ် ဢူၺ်း ၼၼ်ႉၼေႃႈ ၸၢင်ႈၸဝ်ႈႁေႃၶမ်းႁေ တင်းၶီႈဢမၢတ်ႈၶဝ်သီႇၵေႃႉ ၵိၼ်ၶဝ်ႈၵၢင်ၸၢၼ်းႁေႃၼႆႉ ၵိၼ်ၶဝ်ႈၵၢင်လႅၼ်ၵႂႃႇ ၵိၼ်ၶဝ်ႈၵၢင်ၸၢၼ်းႁေႃ ၼႃႈယုင်ႈၼႃႈဢေႇၵႃႈ မႃးၸူၵ်ႈႁဵၼ်း ၵႃႈမႃးၸူၵ်ႈႁဵၼ်း ၼႃႈမွၵ်ႇသၢမ်ၶမ်း သမ်ႉမွၵ်ႇမႃးတၢၵ်ႇသိၼ်ႈဝႃႈ မွၵ်ႇမႃးတၢၵ်ႇၵၢင်ၸၢၼ်း မၼ်းသမ်ႉမႃးၸဵပ်းယိုၼ်းၸဵပ်းယိုၼ်းၵၼ်ၼေႃႈ ၸဵပ်းၸဵပ်း ၸဵပ်းၼႆႉၼႃႇ ၸဵပ်းယၢမ်းၵႂႃႇႁူႉ ဢဝ်လုၵ်ႈမိူဝ်းၵေႃႈလႆႈ ဢဝ်လုၵ်ႈမိူဝ်းၼၼ်ႉ သွင်ၶွၼ်ႇၼၼ်ႉ လူင်းပႂ်ႉၶိုၼ်ႈၵႂႃႇႁႃဝႃႈ ဢဝ်မိူဝ်းတူၵ်းမူႇၶဝ်ၸဝ်ႈႁေႃၶမ်းၵေႃႈလႆႈ ဢဝ်မိူဝ်းတူၵ်းမူႇၶဝ်ၸဝ်ႈႁေႃၶမ်း ၸဝ်ႈႁေႃၶမ်းၵေႃႈလႆႈၼႃႇ ၶႃႈ မီးဝႃႈ ႁဝ်းသိုဝ်ႉၽၵ်းမႃးၵေႃႈလႆႈ၊ မီးဝႃႈလႆႈ၊ ႁဝ်းသိုဝ်ႉၽၵ်းမႃးၵေႃႈလႆႈ ၵေႃႈလႆႈ။ ၵေႃႈႁၼ်ဝႃႈ ၼမ်ႉသႃႇၵေႃႈလႆႈ၊ တူဝ်တူၺ်း တူဝ်ၵွႆး တူဝ်ၵိၼ် တူဝ်ၵိၼ်သၢဝ်လႄႈ သိုဝ်ႉၽၵ်းၶဝ်ႈမႃးၼႂ်းမူႇၶဝ်လႄႈ မႃးၸုၵ်းတူဝ်ၼႆႉ ၼႆႉၵေႃႈ ၶဝ်မီးၵေႃႈ ဢဝ်ၼႆႉ ဢဝ်သိုဝ်ႉၽၵ်းၶဝ်ႈမႃးၼႂ်းမူႇၶဝ်ၼႆႉ မၼ်းၸႂ်ႈယိူင်းမႃးၼႆႉ ဢဝ်ဝႆႉၼႆႉ ဢဝ်ဝႆႉၼႆႉ ၸွၵ်းဢဝ်ၽဵင်းမႃး မၼ်းႁဵၼ်းၶဝ်တႄႉ ၼႆႉ တီႈဢဝ်ၽၵ်းမႃးၼႂ်းမူႇၶဝ်ၼႆႉ ၼႆႉဢဝ်ဝႃႈ မၼ်းႁဵၼ်းၶဝ်ဝႃႈ တီႈႁဵတ်းတႄႉၼႆႉ ၵေႃႉမၼ်းၵေႃႈႁၼ်ၼႆႉ ၵႃႈႁၼ်ၵေႃႉသၼ်ႇၶေႃး ယၢင်ႇႁိုဝ် ႁူႉၼႆႉ ဝႆႉတီႈဢမၢတ်ႈၵေႃႈ ၼႃႈဢဝ်ၵႂႃႇ ဢဝ်ၵႂႃႇဝႆႉၵေႃႈ မႆႈၸွၵ်း ႁူႉ သြႃႇမၼ်းၸွၵ်းၶိုၼ်ႈမႃးၵေႃႈလႆႈ ဢဝ်မၼ်းၼႆႉ ၶိုၼ်ႈတီႈဢမၢတ်ႈ ၼႆႉ ၵႂၢမ်းၼႆႉလႄႈဝႃႈ ၼႆႉမၼ်းၼႃႇ မီးၸႂ်ၶိုၼ်ႈ မီးၶိုၼ်ႈမႃး ဝၢင်းၵႄႈ ၵႂၢမ်းၸွၵ်းၶိုၼ်ႈမႃး မီးၶိုၼ်ႈမႃး ဝၢင်းလူင်းၵႂႃႇ ၵေႃႈၸႂ်မႃး ၸမ်ၵူႈလၵ်းၶိုၼ်ႈမႃး မီးဝၢင်း မီးဝၢင်း ၵေႃႈၸႂ်မႃး မီးလႄႈလူး ဢဝ်မႃးၼိုင်ႈဝႆႉ ၸႂ်ယဝ်ႉ ၸႂ်တႄႉယဝ်ႉ မၢၼ်ႇၼႃႇ ဢၼ်ႁွမ်ယူႇၶၢဝ်းၵိၼ်ၵၼ်ၼႆႉ ၸႂ်ယဝ်ႉ ပဵၼ်ၼႃႇ ၸဵမ်မၼ်းၵေႃႈ ၶိုၼ်းႁူၺ်ၶိုၼ်းဝၢင်းဝႆႉ ယဝ်ႉၼႆ ၸဝ်ႈၶမ်းသင်ႇၶႂၢင်ႉ ၸဵမ်မၼ်းၼေႃႈ ၸဵမ်မၼ်း မႂ်းၵေႃႈ ယိုဝ်းဝၢင်း ယိုဝ်းဝၢင်းၵၼ်ၼႃႇ ယဝ်ႉၵေႃႈ မႃးၵိၼ်ၶဝ်ႈ ၵိၼ်သိၼ်ၼႆႉၼေႃႈ။ ဢေႃႈ လီၶႃႈ ၸဝ်ႈ ၸႂ်ႈၶႃႈ။ ဢဝ်ၶဝ်ၵေႃႈ ဢမ်ႇလႆႈၵိၼ်ၶဝ်ႈလႄႈ ၵေႃႈပိူၼ်ႈမၼ်းတၢႆသႃႇတၼႃႇလီၶႃႈၼေႃႈ။ ၵႃႈသႃႇတၼႃႇလီၶႃႈ။ ဢၼ်ႁွမ်ယူႇၼႂ်းမိူင်းႁဝ်းၶႃႈၼႆႉ ၶႃႈထၢင်ႇၵေႃႈ မၼ်းပဵၼ်ၵႅၼ်ႇယူႇၼႆႁႃႉၼႆ။ တီႈၼႆႈမႃးဢဝ်လူး မႃးတီႈၼၼ်ႈ မၼ်းပဵၼ်ၵႅၼ်ႇယူႇၼႆႁႃႉၼႆ။ ယဝ်ႉၵေႃႈ တီႈၼႆႈမႃး ၵႃႈၶႃႈၶဝ် ယိပ်းဝၢင်းၵေႃႈလႆႈ သဵဝ်ႈၶိုၼ်ႈမႃးၼႆႉ မႃးၶူဝ်းၶိုၼ်ႈလင်ၶႃႈၶဝ်ၼႆႉ ၶဝ်ၵေႃႈထိုင်တီႈလိူင်လိူင်တူၺ်းၶႃႈၼေႃႈ။ မႃး ၶဝ်ၶႃႈဢဝ်ၵၼ်ထိမ်ႈသွင်ဝႆႉၵၼ်ၼႃႇ တူၺ်း။ ထိမ်ႈႁိုင်တူၵ်းၵေႃႈလီၶႃႈၼေႃႈ။ ထိမ်ႈႁိုင်ၵူၼ်းၼႃႇ ဢဝ်ၵၼ်ၼႆတူၺ်း။ ဢဝ်ၼႃႈၵူၼ်းၼႃႇ ယႃႇမၼ်း ယႃႇမၼ်းၵေႃႈ တူၵ်းတူၵ်းတူၵ်း ၽတ်းႁူဝ်ၸႂ်တူၵ်းလူင်းၼေႃႈ။ ႁူဝ်ၶမ်းလူင်ယိင်းၸဝ်ႈ ၵႃႈၸႂ်ႈၸႂ်ႈမႃးတူၺ်း ၸႂ်ႈၸႂ်ႈ ဢလူဝ်း ၸႂ်ႈမႃး ၵေႃႈမႃးၼင်ႈၵိၼ်ၶဝ်ႈ ဢဝ်လူဝ်း ၸႂ်ႈၸႂ်ႈမႃး ၸႂ်ႈမႃးလႄႈ မၼ်းၽႅၼ်ႇမဵဝ်းၼႆႉ ၸႂ်ႈႁွမ်ၼႆႉ မဵဝ်းၵႃႈၽႅၼ်ႇႁွမ်ၼႆႉ မၼ်းမီးၵေႃႉလဵဝ် မၼ်းတေမီးလၢႆၵေႃႉလႄႈၼႃႇ။ ပိူၼ်ႈႁဵတ်းဝၼ်းၼႆႉ မၼ်းယွမ်းသၢမ်သီႇႁူၵ်းဝၼ်း ဢူႈ ၼႆႉၵေႃႈ မၼ်းၸႂ်ႈဝၼ်းၼႆႉ ပဵၼ်မဵဝ်းလႄႈ ၵူၺ်းၼႃႇ လၢႆးပဵၼ်လၢႆးလႅင် ၵတ်းမွၵ်ႇၶွင်ႇ တိူၵ်ႈၽိူၵ်ႇဝႆႉ။ ဢလူဝ်း ႁွမ်တႄႉ ဝၢႆးမဵဝ်းၼႆႉၼေႃႈ။ ၸႅင်ႈဢႃႈ ဢူၺ်း ၵႂႃႇၼေႃႈ။ ဝႃႈလႃႈ သူဢဝ်ၽႅၼ်ႇမဵဝ်းၼႆႉ ၵႂႃႇတႅၵ်ႈဝႆႉၼႂ်းၵႂႃႇလူး။ ဢူဝ်း ႁၼ်ပဵၼ်ၼိုင်ႈၼႆ ၵွၼ်ႇၼႃႇ။ ႁဝ်းၵေးၵၼ်ၵႂႃႇ ႁဝ်းၵေးၵၼ်ၵႂႃႇ။ ဢမၢတ်ႈၵေႃႈႁူဝ်မီး ႁေႃၶမ်းၵေႃႈႁူဝ်မီး ဢဝ်လႆႈၶႅၼ်ႇမွင်ႁူဝ်ၵေႃႈလႆႈယူႇၼႃႇ။ ယႃႇပေၼႃႇၵႃႇၼႃႇ။ လႆႈၵႂႃႇတိုၵ်းၼႆႉၵႂႃႇ ၵေႃႈယိပ်းဢဝ်တၢင်းၶႅၼ်ႇၼၼ်ႉလႄႈၵႂႃႇၼေႃႈ။ ၵႂႃႇသွၵ်ႈ လႄႈၵႂႃႇ သတ်ႉတႃႇဢၼ်ၼႆႉ မၼ်းၵေႃႈမီး ဢၼ်မိူၼ်ၵၼ်မီးတႄႉ လႆႈၸႂ်လႆႈၵၼ်ၼေႃႈ။ လွတ်ႈၸိုင်မႂ်းလူး။ ဢေႃႈ ဢၼ်ၼၼ်ႉ ၸၢင်ႈၶႃႈၶႃႈ ၸဝ်ႈမႃးႁဝ်း လွၼ်ႉယၢင်ႇၶႃႈ လႄႈၵႂႃႇ လႄႈၵႂႃႇယူႇၼႂ်းဝၼ်းၼၼ်ႉၶႃႈ။ ႁူဝ်ႉ ၵႂႃႇတူၺ်းၼေႃႈ ၵႂႃႇၵမ်းဝႆႉဢႃႈ။ ဢၼ်ၼၼ်ႉဢႃႈ မၼ်းလၢႆၶိုၼ်းဢႃႈ။ သွင်ၶိုၼ်းတႄႉ သွင်ၶိုၼ်းၶႃႈ ၸႂ်ႈႁိုဝ်။ လႄႈ တၢင်းၼွၵ်ႈမၼ်းၼၼ်ႉတႄႉ မႂ်ႇၶႃႈ သႂ်ႇမႃးတၢင်းၼႂ်းမၼ်းၼၼ်ႉ ၵဝ်ႇၼႃႇလႄႈ။ တူဝ်ၼွၵ်ႈၵေႃႈ ၸၢင်ႈၵႂႃႇဢေႃႈ။ မၼ်းပဵၼ်ႁႃႉ ဢဝ်ၵႂႃႇၼွၵ်ႈဝႆႉဢႃႈ။ ၼွၵ်ႈလႄႈ ဢၼ်ၼႆႉၼွၵ်ႈဝႆႉ။ ၼႆႉၵွၼ်ႇတႄႉ ၵႃႈလႆႈဝႃႈ ၵူႈပၢၼ်ဢိူဝ်ႈ ၵေႃႈ ၶိၼ်ၼၼ်ႉၼႃႇ ယွၵ်းၼႆႉ ၼၼ်ႉၸွၵ်းၼႆႉ ၸိူင်ႉၼၼ် ယွၵ်းမႃးၵေႃႈ မူၼ်ႉမၼ်းၵဵဝ်ႇၵႂႃႇ ပၢၼ်ၼၼ်ႉၵေႃႈ ငွၵ်ႈၵႂႃႇပုၼ်ႉ ဢဝ်မိူဝ်းပဵၼ်ႇၼၼ်ႉတူၺ်း။ ၸႂ်ႈလႄႈ ယႃႇမႃး မႃး မႃးလႄႈ လူဝ်ႇတီႈၼႆႈလူး လူဝ်ႇတီႈၸႂ်မၼ်း မၼ်းၸႂ်ၼႆႉမၼ်းဢဝ်လႄႈ ယႃႇမႃးမီးၵေႃႈ ၵၢၼ်မႃးတီႈႁိုဝ် ၼၼ်ႉလႄႈ ဢၼ်မိူၼ်ၼႆႉၵေႃႈ သႃႇသႃႇပႆဢိူဝ်ႈ ဢၼ်ၼၼ်ႉ ဢဝ်ၵၼ်မၼ်းပႆ ပေႃးၸီႉၵူႈၶိုၼ်း ၵၢၼ်သွင်ၵၢတ်ႇသၢမ် ၵၢၼ်သွင်ဝၼ်းသၢမ်ဝၼ်း ႁဝ်းႁႂ်ႈၵူၼ်းဢၼ်ၼႆႉ ၼႃႈၵၼ်ၼေႃႈ။ ၼႆဝႃႈ ပေႃးပဵၼ်သိၼ်လႆႈ ယၢင်ႇၸိူဝ်းၵၼ် မွၵ်ႇၶွင်လႄႈ တူၵ်းၶိုၼ်ႈၸိူဝ်းၼႆႉ တေပဵၼ်ၼိုင်ႈ ၵူၼ်းၶဝ်ၵႂႃႇၵႂႃႇ ၸိူဝ်းမႃးၶဝ်ၵေႃႈ ၵေႃႈလႄႈ မႃးသီႇဝၼ်း မီးၽႂ်ၼိုင်ႈၶဝ်ႈၵႂႃႇ ၵေႃႈလႄႈ ပဵၼ်လႄႈဝႃႈ ၼႆဝႃႈ ၵေႃႈလႄႈ တီႈမိူင်းလူင် မႃး ႁႃႈ မႃးၸဝ်ႈ ႁႃႈၸဝ်ႈ မၼ်းမီးႁႃႉလႄႈ ႁႃလႆႈၶီႇဝႆႉၼႃႇ မၼ်းမီးၽႂ်ၼႆၼေႃႈႁႃႉ။ ၸိူဝ်းၼၼ်ႉၼႃႇ ဢၼ်သူႁႃၼၼ်ႉ မိူၼ်ၼႆဢႃႈ ၼႆႉလႄႈ ၼႆႉမၼ်းမိူၼ် မၼ်းႁွင်ႉဢႃႈ မၼ်းမိူၼ်ၵၼ်ၵိၵ်ႉၶႃႈ ၼႆႉလႄႈ ႁွမ်ႁွမ်ႁူၺ်ႁူၺ် ဢူဝ်ႈ မၼ်းၼူမ်တူဝ်တၢင်ႇၶိုၼ်းတႄႉ ဢူဝ်ႈ မၼ်းၸဝ်ႈမႃးၼၼ်ႉ ၶႂ်ႈဢဝ်ၵိၼ်ဢဝ် ၽွၵ်ႈတၢင်းၵဝ်ႇ မိူဝ်းၽႂ်ၵေႃႈ ၸႃႉလႄႈ ဢေႈ လုၵ်ႈတႃႇတီႈမႃးတူၵ်းႁူၶဝ်ၼႆႉ ႁႃၸဝ်ႈၶိုၼ်းဝႃႈ မီးၽႄႈၽႄႈၼႆႉၼႆႉ သီႇၼႆႉ ထမ်ႇမလူၵ်ႈ ၽႄႈၼႆႉၼႆႉ ၵေႃႈၼႆလူးၼေႃႈ ၼႆႉ ၵမ်းၼႆႉ သမ်ႉမီးၵူၼ်းၼၼ်ႉ ယူႇၼႂ်းမိူင်းၸႃႇပတႃႉၼႃႇ သမ်ႉဝႃႈၵေႃႈၼႆ ဢေႃႈ ၸႃႇပတႃႉၼႆႉ ပဵၼ်ၼၢႆးဢိူၼ်းတႃႇယေး ဢဝ်မေးပဵၼ်လုၵ်ႈၽြႃး ၽူဝ်ၵေႃႈ မူႇၸဝ်ႈၸဝ်ႈၼႆႉၼၼ်ႉ မိူဝ်ႈမၼ်းၵိၼ်ၶႅၵ်ႇယၢၵ်ႈၼၢၼ်း ဢဝ်တင်းတၢင်းဢဝ်တၢင်းႁွမ် မူႇသွင်ၵႃႈၵေႃႈ မၼ်းမွၵ်ႇႁဝ်း ယူႇလႃႈႁဝ်းၵေႃႈ ယူႇၼႂ်းသတုဝိၼ်းပဵၼ်ယေး ဢဝ်မေးမႃးႁႂ်ႈၵိၼ်ၼႆ ဢၼ်ၼႆႉ မၼ်းၼွၼ်းၼႆႉၼွၼ်းၼႆႉ မေးၵေႃႈလဝ်ႈၵေႃႈလဝ်ႈၼႃႇ တၢင်းႁိူၼ်းၶႃ ဢၼ်ႁွမ်ၼႆႉ ဢိင်ၵေႃႈပဵၼ်မေးဢၼ်ၼၼ်ႉၵႃႈ ဢၼ်ႁွမ်ၼႆႉပဵၼ်ၶူဝ်းမေးဢၼ်ၼၼ်ႉၵႃႈ မေးဢၼ်ၼၼ်ႉၼႆႉ ဢဝ်တၢင်းလႂ်မႃးၵေႃႈ ဢမ်ႇႁူႉလူး။ ဢမ်ႇၸႂ်ႈလုၵ်ႈၼၢႆးသႂ် ဢမ်ႇၸႂ်ႈလုၵ်ႈၽႂ် ဢမ်ႇၸႂ်ႈလုၵ်ႈၼၢႆးပိူင် ဢမ်ႇၸႂ်ႈလုၵ်ႈၶီႈၼွင်ႉ ဢမ်ႇၸႂ်ႈလုၵ်ႈၶီႈသဵင်ႈ ဢမ်ႇၸႂ်ႈလုၵ်ႈၼၢႆးလႅင် ဢမ်ႇၸႂ်ႈလုၵ်ႈၼၢႆးၸိုၼ်ႈလူး။ မိူဝ်ႈၵူၺ်းၼႆႉ ၼႃႈၽႂ်ၵေႃႈ ဢမ်ႇၸႂ်ႈလွင်ႈလဝ်ႈ လဝ်ႈၶၢဝ်ၶၢဝ်ၼႃႇ ၵၢင်ၶိုၼ်းမႃး လုၵ်ႈၶၢဝ်ၵေႃႈ ဢမ်ႇလႆႈၸႂ်ႈၽႂ် လုၵ်ႈၶဝ်ဢွၵ်ႇပဵၼ်ၽၢႆႇၼႆႉၼႃႇ။ မိူဝ်ႈၵူၺ်း သဵဝ်ႈၵေႃႈဢွၵ်ႇၵၼ်ၼၼ်ႉ ႁွမ်ၵေႃႈဢွၵ်ႇၵၼ်ၼၼ်ႉလႄႈ ႁၢင်ႈလီၵေႃႈမီးၵၼ်ၼၼ်ႉလႄႈ မၼ်းၸၢင်ႈမိူဝ်ႈၵူၺ်းၼႆႉ ဢဝ်မႃးလုၵ်ႈမႃးထၢမ် ၸဝ်ႈႁေႃၶမ်းဢိူဝ်ႈ။ လုၵ်ႈတႃႇၶႃႈ ပႅတ်ႈတီႈလုၵ်ႈၵေႃႈ ၸဝ်ႈၶမ်းတေဝႃႈၵၼ်မႃးၵေႃႈ ဝႃႈၸိူင်ႉၼႆ။ ႁိူဝ်ႉ ၸဝ်ႈၵဝ်ႇၶႃႈ ၵဝ်ႇႁူႉမႂ်း ၼွၼ်းၼွၼ်းလီၶႃႈ။ ၶႃႈၶဝ်လုၵ်ႉဝၢၼ်ႈတၢင်းႁေႃဝဵင်း ပႆၵႂၢမ်းသီႇလိၼ် ၶဵၼ်လိၼ် ပဵၼ်ဝတ်ႉၼႆႉ လူင်ဢိူၺ်း ဢၼ်ဢလူဝ်ႇတေႃႇတႄႉ မီးလီမီးၶႃႈ။ ႁဝ်းၶႃႈၵေႃႈ မႃးၼႄပၼ် သုတ်ႇလၢႆသၢႆၵႂၢမ်း ဢၼ်ပဵၼ်ႁွင်ႉၵႄႇ ဢၼ်ပဵၼ်ႁွင်ႉၵွႆမေႃးႁူၼ်သေႃး ဝႆႉဢၵၢၼ်ႇၸဝ်ႈၶဝ်ႁႃၼၼ်ႉ ပႆမႅၼ်ႈသၢင်ႇတေႃႇလၢႆလႃႈ ဝႆႉၵႃႈမၼ်းမွၵ်ႇၸႂ်မွၵ်ႇၸႂ်တူၼ်ၶႃႈ။ ၸဝ်ႈၶဝ် မၼ်းၸႂ်မွၵ်ႇၸႂ်တူၼ်ၶႃႈ မၼ်းၸႂ်လမ်းၸႂ်မႂ်ၶႃႈ။ ဢၼ်ၸဝ်ႈတႅမ်ႈၸဝ်ႈၵေႃႈႁူႉ မၼ်းပဵၼ်ၶူဝ်းႁွမ်ဢိူဝ်ႈ မၼ်းပဵၼ်ၶူဝ်းႁွမ်ဢိူဝ်ႈ ၶႅၼ်ႇႁွမ်ဢိူဝ်ႈ ၶဝ်ၽူႈပဵၼ်ၸဝ်ႈလႆႈဝႆႉဢေႃႈ ၸႃႉဢီႈသင်ဢႃႈ ၸႃႉဢီႈသင် သၢၵ်ႈသေႇၶျဵၼ်းၼီႇမၼ်း တေလႆႈဝႆႉဢေႃႈ။ ၵူၺ်းၵႃႈ လုၵ်ႈႁႃဢူၺ်းၵေႃႉမၼ်းၼႃႇ ၼေႃႈ ဢူၺ်းၵေႃႉၼႆႉ ၶႃႈတီႈၼႆႈၶႃႈ မီးဢၼ်ၼႆႉ မၼ်းပဵၼ်ၶူပ်းမီးဢၵႃႇပတ လႄႈ ၸႃႇတိမီႇရ ဢူႈမႄႈပဵၼ်မူးသိူဝ်း ပဵၼ်လုၵ်ႈၶိင်းၸႃႇလေႃႇ ၶႃႈၼႆႉ ၼႃႈဢီးၶႃႈ ပဵၼ်ၼႃႈၼႃႈၶႄႇၶႃႈ ၽူႈငႄႈ ပဵၼ်ဢၼ်ၼႆႉ ဢၵႃႇပတၶႃႈ။ မိူဝ်ႈမၼ်းၵႂႃႇဢဝ်မႃး ၶွင်လႆႈၵိၼ်ၶႅၵ်ႇယၢၵ်ႇငၢၼ်းၶႃႈ တင်းၸၢၼ်းၵွင်ႈၵွင်ႈ တင်းႁွင်ႈၵေႃႈမၼ်းဝႃႈ ဢၼ်ၼႆႉ ၸႂ်ႈၸဝ်ႈၶွင်ပၼ်ဢပျၢတ်ႈ ဢိူဝ်ႈ ၵေႃႈပၼ်ၶႃႈၸဝ်ႈ ပဵၼ်ႁိူၼ်းၶဝ်ၼၼ်ႉၶႃႈ ဢၼ်ႁွမ်ၼႆႉ သႅင်မၼ်းပေႃးဢွၵ်ႇၶွင်မၼ်း ႁိုဝ်ၶႃႈ။ ၸဝ်ႈၵေႃႈၸႂ်ႈၵႂႃႇ ႁိူၺ်း ၸႅင်ႈမႃးႁိူၺ်း။ ဢေႃႈ မႃးလူး။ ဢေႃႈ ယိုဝ်းႁႃႉၼေႃႈ။ ၼႆႉ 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 သူၵႂႃႇမိူဝ်းၵွၼ်ႇ ၸဝ်ႈၵႂႃႇပႃးၵႂႃႇမႃးၼေႃႈလူး။ သူၵႂႃႇမိူဝ်းၼႆႉၼႃႇ တူၺ်းဝႆႉ ဢၢႆႈၸႃႇပတႃႉဝႃႈ မၼ်းမီးၶူဝ်းႁွမ်ဢႃႈ မၼ်းမီးႁွမ်ဢႃႈ။ ၸႂ်ႈသူမိူဝ်းၼႆႉၼႃႇ တူၺ်းသူဝႃႈ လူၵေႃႉၼိုင်ႈ ဢဝ်မႃးသွင်ၵေႃႉမိူဝ်းလႄႈ လမ်းလွင်ႈသွင်ၵေႃႉမိူဝ်းလႄႈ။ ၸႂ်ႈတင်းလွင်ႈၸၢႆးႁေႃသွင်ၵေႃႉ လူၵေႃႉ လူၵေႃႉ ဢၼ်ၼၼ်ႉမိူဝ်းလူး။ ဢေႃႈ သူတူၺ်းမႃးလီလီၼႃႇ။ ဢေႃႈ ၸႂ်ႈ ၸႂ်ႈ တူၺ်းလီလီၼႃႇ။ ၼေႃႈ ၶႃႈၼေႃႈ။ ဢၼ်ၼၼ်ႉလႄႈ ဢၼ်ၼၼ်ႉ မိူဝ်ႈၵႂႃႇၼႂ်းဝၢၼ်ႈၶဝ် တီႈၵႃႈ တီႈမိုဝ်းလဵဝ်ၵၼ် ၸွင်ႇမိူဝ်ႈတူၺ်း မိူဝ်ႈၼၼ်ႉၶႃႈလႃႈ။ ပေႃးဝႃႈၶဝ်ၵႅဝ်ႈမိူဝ်း ၶဝ်ၵေႃႈႁူပ်ႉၵေႃႉ မိူဝ်းၵႂႃႇပၢႆၵၢၼ်ၼႃႇ ယၢင်ႈသၢမ်မႃး ၵေႃႈ ငဝ်းၼႃႈမွၵ်ႇသၢမ်ၶမ်းၼႆႉ သေယွၵ်ႇ ယွၵ်ႇဢွၵ်ႇမႃး ယွၵ်ႇဢွၵ်ႇမႃး တင်းသဵဝ်ႈၶွင်ၼႆႉ တင်းငဝ်းၼႆႉ ၼပ်ႉမိူဝ်ႈဢွၵ်ႇမႃးၸွမ်းၵၼ်။ မႃးၼၼ်ႉ ၶဝ်တႃႇၵူႈလင် ၶိင်းလမ်ဝႃႈၼႆႉ တင်းလမ်မႃးလွင်ႈ လႄႈ တင်းလွင်ႈၸၢႆးႁေႃ ၶဝ်ၵေႃႉၵေႃႉၵေႃႉၼႆႉ ပိုင်ႈၵမ်ႉပိုင်ႈၵူဝ် ၵူဝ်ၶဝ်လူးၽတ်းလႃႈ သဵင်လူင်ၶဝ်လႆႈပလၢၵ်ႇႁႂ်ႈၵူႈ ဢဝ် လူင်ၸဵၼ်ႇလူင်ဝႃႈ လူင်တႁၢႆဢႃႈ ၸဵၼ်ႇၸႂ် ၵေႃႉၶဝ်တင်းလင်ၼႆႉ မဝ်းသၢမ်မိုဝ်းၼေႃႈ ဢဝ် တူဝ်ၵႂႃႇၵၢင်ႈၼႆႉ ဢႃးလူဝ်း ဢိင်ဝႆႉၼႂ်းၸႂ်လုၼ်း ၵေႃႈပဵၼ်ၼႆလႄႈ ၼႃႇ ၼႆႉၼႆႉလႄႈ ၼႃႇ ၵေႃႈႁူႉတူဝ်ၵူႈမႃးၼေႃႈ ႁူႉတူဝ်မႃး ၵေႃႈႁူႉတူဝ်လႄႈ ပႆၸိူင်ႉႁိုဝ် ပဵၼ်လုၵ်ႈယိင်းလုၵ်ႈၵူဝ်မူတ်းလႄႈ ၸင်ႇၸိၵ်းဢဝ်မႃးတူၺ်းၶိုၼ်းၵွၼ်ႇ မိူဝ်ႈ မၢၼ်ႇၸွင်ႇယဝ်ႉ မၢၼ်ႇၸွင်ႇယဝ်ႉ ဢမ်ႇလူဝ်ႇလၢတ်ႈၼမ်ယဝ်ႉ လၢတ်ႈၼမ်မိူဝ်ႈ မႃးဢုပ်ႇဢွၵ်ႇၶႃႈ ၼေႃႈ ၼေႃႈ တီႈၶႃႈၸဝ်ႈ မၢၼ်ႇယဝ်ႉၶႃႈ မၢၼ်ႇယဝ်ႉၶႃႈ မီးတႄႉၶႃႈ။ ဢေႃႈ ပဵၼ်မီးဢၢႆႈၸႃႇပတႃႉတႄႉၶႃႈ။ ၼႃႈၵေႃႈပၢင်ႇ တႃၵေႃႈသႂ် ယႅၵ်ႉတူၺ်းၵႃႈလႂ်ၵေႃႈ ဢမ်ႇယိမ်ဢမ်ႇတူၺ်း။ ဢၼ်ၼိုင်ႈ ဢၼ်ၼႆႉ ငဝ်းၼႃးၼႆႉ သမ်ႉတၢင်းႁွမ်ၼၼ်ႉ လၼ်ႇၶိုၼ်ႈမႃး တိူဝ်ႉၼႃႈတိူဝ်ႉတႃ တိူဝ်ႉၶူးၼင်ႁဝ်းၶႃႈ။ ဢဝ်လိုၼ်းတူဝ်ပၼ်ႇၽၼ်ၵႂႃႇၵမ်း ငဝ်းၼႃးယဝ်ႉလႃႈ လူင်လူင်လႅင်လႅင်ၶႃႈ။ ၶွင်ၶွင်ၶဵဝ်ၶဵဝ် မီးမူတ်းၶႃႈ။ ၶွင်ၶဵဝ် ၶဝ်ၸင်ႇၶႂ်ႈမႃးလႆႈ လူင်လူင်လႅင်လႅင် တၢႆလၢႆဢႃႈၼႃႇ။ ႁႃးလူဝ်း ၵေႃႈၼၼ်ႉ မၼ်းယဝ်ႉၶႃႈၼေႃႈ တႃႇႁူၼေႃႈ။ မီးႁႃႉ မီးၶႃႈ မၢၼ်ႇႁႃႉ မၢၼ်ႇၶႃႈ။ ဢႃးလူဝ်း ဢႃးလူဝ်း ႁဝ်းၵိၼ်ဢဝ်ဢီႈ ႁဝ်းၵိၼ်ဢဝ်ဢီႈ။ မၼ်းယၢပ်ႇၶႃႈ မိူဝ်ႈၼႆႉ မၼ်းယၢပ်ႇၶႃႈ။ ဢီႈ ယႃႇၸဵပ်းမႃးလႄႈ ယႃႇဢိူၺ်း။ မၼ်းၵူၼ်းမီးတူဝ် မၼ်းၵူၼ်းလီ ဢၼ်ၸွႆႈဢၼ်ထႅမ် မီးပီႈမီးၼွင်ႉ ဢလူဝ်း ၸဝ်ႈ။ ပၢၼ်ဢၼ်ၼႆႉ မၼ်းၼၵ်းၼၵ်းၼႃၼႃ ႁႂ်ႈမၼ်းႁဵတ်းႁႂ်ႈပဵၼ်လႆႈလႄႈ ဢဝ်မေးမၼ်းဢဝ် ဢဝ်ၼႆၼေႃႈ။ ဢူၺ်း ဢႃႈ ယဝ်ႉ ႁဵတ်းၵၢၼ်ၼႆႉ ပၢင်ႇယၢင်းလူင် ပၢင်ႇဢၼ်တၢင်းၼႃႈတၢင်းဢွၵ်ႇ ႁေႃသဝ်းၼႆႉ ၸႂ်ႉၶုတ်းၼွင်လႄႈ ပေႃးမၼ်းၶုတ်းပဵၼ်လႆႈၵေႃႈပဵၼ် ပေႃးမၼ်းပဵၼ် ဢဝ်မေးမၼ်း ဢၶၢၼ်ႇၼႆႉ 7 ဝၼ်း ပေႃးမၼ်းပဵၼ်လၢတ်ႈမိူဝ်ႈၶေႃးယူႇၵေႃႈ ပေႃးမၼ်းပဵၼ်မေးၼႆၶႃႈ ၸဝ်ႈဝႃႈ ၼၼ်ႉၼေႃႈ။ ဢေႃႈ ၼႃႇ ယႃႇလီလူးၵၼ်ၼႃႇ။ မႃးတႄႉ သုင်ယဝ်ႉ ပေႃးဝႃႈ ဢၼ်ၼႆႉ ၸဝ်ႈဝႃႈ ထိုင် ဢၢႆႈၸႃႇပတ ဝိပႃႇသၼႃႇ ၼိုင်ႈ ၸွမ်းၼင်ႇလွင်ႈတၢင်း မႄးမႂ်း ဢၼ်မႂ်းဢဝ်မႃးၼႆႉ ဢဝ်ၵႃႈလႂ်မႃး။ မိူဝ်ႈမႂ်းဢဝ်မႃးၼႆႉ ၵႄႈဝၢၼ်ႈၶိုင်ႈသူၼ်ၵေႃႈ ဢမ်ႇလႆႈဢုမ်ပုဢုမ်မၢၵ်ႇၸွမ်းမၼ်း၊ ဢမ်ႇလႆႈၵိၼ်မဵင်ႈၵိၼ်ၵၢဝ် ဢၵျွင်းမႃးဢဝ်သၢဝ် ဢဝ်မႄႈႁၢင်ႈ ဢဝ်မႄႈႁိူၼ်း ၵူတ်ႉမႄႈၵူၼ်းၵေႃႈဢမ်ႇႁူႉ၊ ဢဝ်ၸူႉၵူၼ်းႁိုဝ် ဢဝ်မႄႈမႃးယူႇ ၵေႃႈႁဝ်းၶေႃဢၼ်သၽေႃးမၼ်း။ ဢၼ်ၼႆႉ မႂ်းၽိတ်းယဝ်ႉ ဢၢႆႈၸႃႇပတ မႂ်းၽိတ်းယဝ်ႉ။ မိူဝ်ႈမႂ်းဢဝ် မႂ်းၵေႃႈဢမ်ႇလၢတ်ႈၽႂ် ၵေႃႉလႂ်ၵေႃႈဢမ်ႇလႆႈႁူႉၵႂႃႇ၊ ၵမ်ႈၽွင်ႈသမ်ႉဝႃႈ မႂ်းၵူတ်ႉမႄႈၵူၼ်းၼႆဝႃႈ ႁူႉၵႂႃႇ။ ဢၼ်ၼႆႉ ၶီႈၵၢင်ႉၶီႈၵႄႇ လႄႈဝႃႈ သူၵေႃႈဢမ်ႇလႆႈၵိၼ် လူႉၵိၼ်ပႄႉ ယွၼ်ႉမႂ်းဢဝ်လႄႈ မႂ်းဢမ်ႇလၢတ်ႈ ငႃးမႃးၵေႃႈ မႂ်းသူၵ်ႉ မႂ်းၵေႃႈဢမ်ႇမီး။ ႁႂ်ႈဢဝ်ဝႆႉ ၸွင်ႇၵႂႃႇ ဢဝ်မႄႈယိင်း မႃးယူႇမႃးၵိၼ် ႁိူၼ်းမႂ်းၼႆႉ မႂ်းၽိတ်းယဝ်ႉ ဝႆႉၵႂႃႇ ၽိတ်းၵေႃႈယဝ်ႉ ၽိတ်းၵေႃႈယဝ်ႉ ဝႆႉၵႂႃႇၼၼ်ႉ ဝႆႉၵႂႃႇ မႂ်းၽိတ်း မႂ်းပဵၼ်ၵၢၼ်ႁဝ်း ၵၢၼ်ႁေႃၶမ်းႁဝ်း ၼိုင်ႈ တေလႆႈႁဵတ်းၼွင်လူင်ၼိုင်ႈ ၶိူဝ်းမီးၼမ်ႉမႃး ႁႂ်ႈမီးပႃယူႇ ၵေႃႈမႃးပဵၼ်လႄႈ ၵေႃႈပဵၼ် ၵေႃႈပဵၼ်လႃႇ ယူႇၼိူဝ်ၶေႃးယူႇ တႃႇ 7 ဝၼ်း ၵေႃႈယဝ်ႉ ၵေႃႈၵႂႃႇတတ်းၵၼ်ၼေႃႈ တေတႅၵ်ႇၼႄမႃး ဝိပႃႇသၼႃႇ လိုပ်ႈဝိပႃႇသၼႃႇ ၵႂၢင်ႈယၢဝ်းပွတ်း ဝိပႃႇသၼႃႇ တေတႅၵ်ႇၼႄမႃးယဝ်ႉ။ ၼိုင်ႈ ၼႃႈပွတ်းမၼ်း ႁႂ်ႈမီး 500 ဝႃး။ သွင် တၢင်းလိုၵ်ႉ ႁႂ်ႈမီး 250 ဝႃး။ သၢမ် တၢင်းယၢဝ်း ႁႂ်ႈမီး 5000 ဝႃး။ ပေႃးပဵၼ်မႃးယဝ်ႉ ႁႂ်ႈမီးၼမ်ႉမႃး ပႃႁႂ်ႈယူႇ ပႃႁႂ်ႈမီးၵမ်းလဵဝ်။ လွင်ႈတၢင်းၼႆႉၼႃႇ ပေႃးမႂ်းပဵၼ်ၵေႃႈပဵၼ် ပေႃးဢမ်ႇပဵၼ် ဢဝ်မႄႈမႃးမႃး ႁႂ်ႈႁၼ်ဝႆးဝႆး။ မႄႈမႃးၼႆႉ ပေႃးပဵၼ်မႃးလႆႈ ယူႇယဝ်ႉဢဝ် ၶိင်းၵႃႉဢမ်ႇလႆႈႁူႉ ၶိင်းၵႄႇဢမ်ႇလႆႈႁၼ် ဢၼ်မႃးဢဝ်မႃးၼႆႉ ၵေႃႈပိူၼ်ႈလႆႈၵိၼ် ၵႃႈႁူႉတုၵ်ႉႁၢင်ႈသၢၵ်ႈ ၵႃႈၶွင်ႁႅင်း ဢၼ်ၼႆႉၼႃႇ ၵူၼ်းထဝ်ႈၵေႃႈလႆႈၵိၼ် ပျႃးၵိၼ်မဵဝ်း ယွၼ်ႉမၼ်းသေလႄႈ မၼ်းၸင်ႇလႆႈၽိတ်းယဝ်ႉ။ မၼ်းၵေႃႈႁၼ်လီလႄႈ ပေႃးဢၼ်ၼႆႉ မၼ်းၵေႃႈၸႂ်ႈ ႁူဝ်ၸႂ်ၼမ်ယုမ်ႇ ၵႃႈမွင် ယႃႇပေၼႃႇမီးႁႆႈယဝ်ႉ ႁႆႈၽၵ်းတိပ်ႉ ၽၵ်းတိပ်ႉဢႃႈ မီးထၢမ်မၼ်းၼႃႇၼေႃႈ လဵဝ်ၼႃႇသူ ပိူၼ်ႈပတိႁၢင်ႈမႃးသူ မၼ်းၵေႃႈ ယိပ်းယူႇမၼ်းၼႆႉ ႁိုဝ် ပိူၼ်ႈ ၼႆႉၸင်ႇမၼ်းယူႇၼေႃႈ မၼ်းၵေႃႈယူႇ မၼ်းၵေႃႈႁူႉၼႃႇ ၼႆႉမႃးၶတ်းတူၺ်း ၼႆႉယုမ်ႇ ယႃႇ မႄႈယုမ်ႇၵေႃႈသေလႄႈ မႄႈယုမ်ႇၵေႃႈ တုမ်ႉႁူဝ်ၸႂ်ၵၼ်ၼၼ်ႉၼႃႇ။ ယႃႇပေၵမ်းလဵဝ် မႄႈသမ်ႉၼႃႈၶႃတၢႆ တၢႆလီၼႃႇလူး။ ၸႂ်ဢိူၺ်း ၼႃႈ ၼႃႈ တေပဵၼ်မႄႈမၢႆႈၵၼ်ၼႆလႄႈ တေပဵၼ်မႄႈမၢႆႈၵၼ်ၼႆ။ ပဵၼ်မႄႈမၢႆႈၶၼၢတ်ႇဢီႈဢိူဝ်ႈ၊ တေပဵၼ်မႄႈမၢႆႈၵူၼ်းၽႂ်ၶႃႈ။ မႄႈမၢႆႈၵူၼ်းၼႆႉ ဢၼ်ၼၼ်ႉ တေပဵၼ်မႄႈမၢႆႈၶႃႈလႃႈ။ ဢၼ်ၼၼ်ႉ တေပဵၼ်မႄႈမၢႆႈ ဢၼ်ၼႆႉ တေပဵၼ်ၶႃႈလႃႈ။ ၵွပ်ႈပိူဝ်ႈႁဝ်းၵေႃႈမီး သဵင်ယႂ်ႇၽႃႉယၢဝ်း ပေႃးလူင်ၵေႃႈမီး ၵႃႈတီႈၵၢၼ်ၸိုင်ႁဵတ်းၼွင် ၵႃႈတီႈတွင်ႇႁဵတ်းႁူးၵေႃႈပဵၼ် ဢၶၢၼ်ႇသမ်ႉဝႃႈ 7 ဝၼ်းၼႆႉ ပဵၼ်လႆႈ ၵေႃႈပိူၼ်ႈဢဝ်ၸၢင်ႈဝႃႈ ဢူဝ်း ပိူၼ်ႈႁဵတ်းၼွင် ပိူၼ်ႈယင်းၶႂ်ႈပဵၼ်လႆႈ ပိူၼ်ႈဢဝ်ၶဝ်ႈဢၼ်ပဵၼ်မိူင်းသူင်ႇ ပိူၼ်ႈယင်းပဵၼ်လႆႈ ၶၼ်လုၵ်ႉႁိုဝ် သိုၼ်ႇႁၼ်ၼၼ်ႉ ၼႆႉ ၼႂ်းၸရၢင်းပိူၼ်ႈ ဢဝ်တႄႉၸႂ် ၼႃႈပွတ်းဝႆႉ 500 ဝႃး ၼႃႈၵၢင် 5000 ၼႆႉ ၼႃႈယၢဝ်း 5000 ၸႂ်ၼႃႇ ၶဝ်ႈပႃးၸိုဝ်ႈ မႃးႁူႉပႃးယူႇ ၼႆႉ ပဵၼ်လႆႈလႃႈလႃႈ ၵမ်းၼႆႉ သိၼ်ႁႃႈၵေႃႈမီး ၽႃႇမိုဝ်းသၢမ်ၼိဝ်ႉဝႆႉ ၵေႃႈမီးၸွၼ်ႉ မီးသွင်ၼိဝ်ႉဝႆႉ သမ်ႉမႃးတီႈၵၢတ်ႇၶုတ်းၼွင် ၵၢတ်ႇတွင် လီႁူႉပဵၼ်ႁူးပဵၼ်ၼွင် ဢေႈ ၼႆႉပဵၼ်လႆႈလႃႈလႃႈ ၸႂ်ႈႁိုဝ် ၼႃႇ သူၵေႃႈပဵၼ်မႄႈမၢႆႈ ဝၼ်းၼႆႉ ႁဝ်းၵေႃႈပဵၼ်ပႃႈၵႃႈယၢၼ် တူၵ်းၼမ်ႉယဝ်ႉ သူၵေႃႈ ၸႂ်ႈၼႃႇ ယူႇလီလီ သဝ်းလီလီလႄႈ ဢူဝ်ႈ ဝႃႈပိူၼ်ႈပဵၼ်ႁိူၼ်းပဵၼ်ယေး ၵဝ်ပဵၼ်ႁိူၼ်းပဵၼ်ယေး ပိူၼ်ႈဢဝ်မေး ပိူၼ်ႈပဵၼ်သထေး ပိူၼ်ႈပဵၼ်လုၵ်ႈၸႃႇပိ ၸိုဝ်ႈယိုဝ်း ပေႃးၶမ်း ငိုၼ်းၶမ်း ပိူၼ်ႈပေႃးၵိၼ်ယွင်ႈၵိၼ်ယေး ပိူၼ်ႈဢဝ်မေး မီးၵေႃႈယႃႉၵေႃႉၵဝ် ဢၼ်ၵဝ်ဢဝ်မႃးယၢမ်းၸဝ်ႈလုၵ်ႈၵူၼ်းၵွၼ်ႇ ပဵၼ်လုၵ်ႈမႆႉလုၵ်ႈတွၵ်ႇ လုၵ်ႈမွၵ်ႇလုၵ်ႈမၢၵ်ႇၵၼ် ပႆတၢင်ႇဢဝ်ၵူၺ်း ပႆတၢင်ႇဢဝ်ၵူၺ်း။ ဢူဝ်ႈ ၸိူဝ်းလၢႆၵေႃႈ တေတၢႆၽၢတ်ႇၵၼ်ဢဝ် ႁဝ်းႁၼ်ၵူႈၵေႃႉ မုၼ်းမုၼ်း မီးမၢၵ်ႇၵၢၼ်ႇ ႁဝ်းၸပ်းဝႆႉၼႃႇ သၢႆၵၢၼ်ႁဝ်းၸပ်းသိုဝ်ႈဝႆႉ ႁဝ်းတေလႆႈတၢႆပႅတ်ႈသူ ယူႇၸႂ်သူ တႄႉတႄႉ ၸဝ်ႈဢွၵ်ႇၶမ်းၵေႃႈ တေၸူမ်းၼုမ်ႇၼုမ်ႇၸွပ်ႇ ၼုမ်ႇၼုမ်ႇၸုပ်ႇၸုပ်ႇ ႁဝ်းတေ ဢဝ်မႃးၸိုင်ႁူဝ်မိူဝ်ႈၶိုၼ်းၼႃႇ ၼၢင်းဢိူၺ်း ၼၢင်းဢိူၺ်း ၸၢႆးဢိူၺ်း ၶၢၼ်ၸႂ်တႄႉ ၶိုၼ်းလႄႈ ပေႃးတၼ်းၵႆႁၼ်ၽုင် ပေႃးတၼ်းၵႆႁၼ်ၽုင် ၵိုမ်းၽၢတ်ႇလႆႈၼေႃႈ။ ၸႂ်လၢႆၶိုၼ်းၼႃႇ။ ပီႈဢဝ်ၶႃႈဢေႃႈ ဝႆႈၸၢၵ်ႈၵေႃႈ ၵၢၼ်ၶုၼ်ၽူႈၼၼ်ႉ မီးပိူဝ်ႈႁၢၼ်ၽၢၼ်ပိူဝ်ႈယၢင်ႈ မီးပိူဝ်ႈႁၢၼ်ၽၢၼ်ပိူဝ်ႈယၢင်ႈ ဢၼ်ၼႆႉ တေလႆႈသတိယ ပဵၼ်ဢသေႇၶႃႈ ဢဝ်ၵမ်ႉၶုၼ်တီႈပဵၼ်ၸႃႉ ႁႂ်ႈပဵၼ်ၸိူင်ႉႁိုဝ်ၵေႃႈ ပဵၼ်မႃးၶႃႈၼႄႈ။ ပီႈဢိူၺ်း ပီႈဢဝ်တီႈၼႆႈလႄႈ ၵႂႃႇတႃႇပဵၼ်ၼွင်ႉၵေႃႈ ဢဝ်တီႈလႂ် တူၵ်းၼမ်ႉဝႆႉၸူးၶႃႈၼႆႉ တေၵႂႃႇလႄႈ ၼွင်ႉၶႃႈ။ ၵေႃႈဝႃႈ ဝႃႈတူၼ်ႈဢဝ်ၵႂႃႇ ႁႂ်ႈၸွင်ႇၵွႆႈၵႂႃႇယၢင်ႈၼႆ မၼ်းမႆႈၸႂ်မၼ်းမႃး။ ၵေႃႈဝႃႈ ၵႂႃႇယၢင်ႈၵၼ်တႃႉ ႁႂ်ႈၵေႃႈ မႆႈသုၼ်ႇၼႃႇ ၵေႃႈမီးတူဝ်ႁိူၼ်းၼၼ်ႉလႄႈ ၵေႃႈဝႆႉၵၼ်ၼၼ်ႉ ပိူၼ်ႈတေမႃးဢဝ်ဝႆႉပိူၼ်ႈ ဝႆႉႁဝ်းတၢႆလွႆးလွႆး ၸႂ်ယူႇၼင်ႇ ပီႈၵႃႇၼႃႇ ပီႈၵႃႇၼႃႇ ပေႃးတၢႆယဝ်ႉ ပိူၼ်ႈတေမႃးဢဝ်သူလႃႈ ႁဝ်းၵေႃႈႁဵတ်းလူသူယူႇ ပၼ်သူ ၵေႃႈတေၼွၼ်းၵႂႃႇ ၸႂ်ယူႇၼင်ႇ ပီႈတေယၢၼ်သူလွႆးလွႆး တူဝ်ၵေႃႈဢမ်ႇတၢႆၼႆ ပီႈတၢင်ႇပျေႃႇတၢႆသဵင်ႈၵၢင် ပေႃးဝႃႈဝၢႆးပိူၼ်ႈဢဝ်ၵႂႃႇယဝ်ႉ ၸွင်ႇၵွႆႈယႃႇတူၵ်းၼမ်ႉလႆႈ ၵူႈလႆႈ မႃးပဵၼ်ၵူၼ်းယွင်ႈ တေၸွမ်းၶၢမ်ႇပၢၼ်ၵူၼ်း ဢၼ်ၼႆႉ ဝႃႈ ပေႃးဝႃႈ ပီႈတေၵႂႃႇတူၵ်းၼမ်ႉယဝ်ႉ ၶီႇၶျႃႇတႄႉ ၼင်ႇဝႃႈ ပိူၼ်ႈဢဝ်ၵႂႃႇမိူဝ်းၸၼ်ၼႆဢေႃႈ။ ဢၼ်ၼႆႉ ပီႈၼၼ်ႉၵေႃႈ တေႁဵၼ်းႁင်းၵွႆးယူႇ ၵွႆးၶေႃပျေႃႇ မူၼ်ႈႁင်းတီႈယဝ်ႉ။ ၼၢင်းၼၢင်း ပေႃးဝႃႈ ႁဝ်းၵိၼ်ၵႂႃႇၼႆ တူၵ်းၼမ်ႉတႄႉ ၵႃႈႁိုဝ် ဢဝ်မိူဝ်း ႁဝ်းၵေႃႈ ၵႂႃႇပျေႃႇၵႂႃႇမူၼ်ႈၼၼ်ႉ ၼမ်ႉမၼ်းယဝ်ႉဢႃႈ။ ၵႂႃႇတၢႆလႄႈ ပၼ်ပႃၵိၼ်ၼႆႉယဝ်ႉဢႃႈ။ လႆႈတီႈဝႃႈ လႆႈတီႈဝႃႈၼႆ မၼ်းၸဝ်ႈၵေႃႈၵႂႃႇ ၽိူဝ်ႇၵႂႃႇၸွမ်းၼမ်ႉၵၼ် တူဝ်တူဝ်ၵၼ်ၼႃႇ ၼမ်ႉၵၼ်တူဝ်တူဝ်ၵၼ်ၼႃႇ ၵႂႃႇယူႇၶၢင်ႈၵၼ် ၸႂ်မၼ်းမီးဝႃႈ မႃးႁၼ်မႃးထႅင်ႈသင်ၸၢင်ႈ ၸၢင်ႈၼႆ ၵေႃႈႁႂ်ႈၵၼ်ဝႃႈ ၸႂ်ၸႂ်လၢႆၼႆႉၵေႃႈ တေဢဝ်မိူဝ်းၵူႈ ၵဝ်မီးလဵၼ်ႈၵဝ်တၼ်းၵူဝ်တၢႆ တေဝႃႈၵႂႃႇတဵၼ်းတူင်ႇၼမ်ႉတၢႆၵေႃႈ သမ်ႉသေလၢႆမႄႈၵဝ် ၵေႃႈတေဢဝ်ယဝ်ႉၸူး ငၢႆႈငၢႆႈ ငၢႆႈၼေႃႈ။ ပေႃးတေမႃးတဵၼ်းတူင်ႇၼမ်ႉတၼ်းၵူဝ်တၢႆ ၵေႃႈတဵၼ်းၵေႃႈ သမ်ႉသေလၢႆမႄႈၵဝ် ၸဝ်ႈႁႆႈမႆႈ ၵမ်းၼိုင်ႈၵမ်းယိင်းဝႃႈ မႃးႁႆႈၼၼ်ႉၼႆႉ ၵူႈလွၵ်းမႃး ႁိူဝ်ႉ ႁႆႈယၢင်ႇၼႆႉ ဢေႃႈ ၸဝ်ႈၶုၼ်ပႃႇလူင် ၶဝ်မႃးလႅၼ်တူင်ႇၼမ်ႉၶဝ် လႅၼ်တူၺ်းႁႃႉ ၶႃႈမီးၼႂ်းၼမ်ႉမွၵ်ႇသၢမ်ၶၼ်းလႄႈ ၸဝ်ႈၶၢင်ႈၶၢင်ႈၶႂ်ႈလႆႈ ဢၼ်ၼႆႉမႆႈၸဝ်ႈလူင်မႃး ၸဝ်ႈၶႃႈၶုတ်းမွင်တင်းယိင်း 250 ဝႃး ၼႃႈပွၼ်း 50000 ၼႃႈပွၼ်း 500 ဝႃး ၼႃႈယၢဝ်း 5000 ဝႃး ပေႃးၽူႈၼမ်းၶုတ်းမႃးယူႇ ပႃႇမီးယူႇ ၵွပ်ႈပိူဝ်ႈလႆႈထၢင်ႇၸဵမ် ပိူဝ်ႈလႆႈထၢင်ႇမႃးလႅၼ်တူင်ႇၼမ်ႉ သမ်ႉၶႃႈၵႂႃႇၸွမ်းလႄႈ ဢေႃႈ ပဵၼ်သင် ပဵၼ်သင် မၼ်းတွင်းၵႃႈတီႈ မိူဝ်ႈပၢၼ်ၵွၼ်ႇ ႁဝ်းပီႈၼွင်ႉပဵၼ် ၵူၼ်းလဵဝ်မႄႈလဵဝ်ၵၼ် ႁဝ်းပီႈၼွင်ႉၵၼ် ၽႃႇဝၼႃႇၵမ်ႇမထၢၼ်း တီႈထႅင်ႈ လွင်ႈတၢင်းဢၼ်မၼ်း ဢၼ်ႁဝ်းၽႃႇဝၼႃႇၼႆႉ ၸႂ်ၶၼ်ႈၼႃႇတႃႇ ႁဝ်းၸႂ်ၸပ်း မႃးၼႆႉ ၸႂ်ၸပ်း တူဝ်သုၼ်ႇတရိတ်ႉသၢၼ်ႇ တႃႇလူင်တင်းလၢႆ ယႃႇမႃးၶႆႈၼႃႇ မႃးၼႃႇ လီမႃးတႃႇ ပဵၼ်မူႇသိူဝ်း ၵဝ်ပီႈသမ်ႉ ၸႂ်တိတ်း သဵင်ပူသဵင်ပႃ သမ်ႉမႃးတၢႆပဵၼ်ငိူၵ်ႈ ပီႈဢၢႆႈလူင်ႁဝ်း တိုၵ်ႉၵႂႃႇပဵၼ်ၸၢင်ႉယူႇၼႂ်းထိူၼ်ႇ ဢၼ်ၼႆႉၵေႃႈ လႆႈၵိုၼ်းလီၵၼ် ႁႂ်ႈပေႃးပဵၼ်ၼွင်ၵၼ်မႃးၵႂႃႇ။ ၵွႆးၵႃႈ မိူဝ်ႈဢဝ်သဵင်ပွၵ်ႈဢၼ်မႃးၵႂႃႇပႂ်ႉလႄႈ ၵႂႃႇပႂ်ႉတီႈပၢင်ႇယၢင်း ၵႂႃႇဢွၵ်ႇၶေႃၼႃႇ ပေႃးဝႃႈမႃးၽႅဝ်ၵႂႃႇ မႃးၶုတ်းၼႃႇ လီပႅၵ်ႇပႅၵ်ႇ ႁႂ်ႈၵေႃႈယိၼ်းလႄႈ မႃးႁိုဝ် မႃး သူ ဢဝ်မႃးသဵင်လူး မႃးသဵင်လူး မႃးသဵင်လူး ၵူၼ်းၸၢႆးဢႃႈ ၽိူဝ်ႇတၢႆလၢႆႁႅင်းလူး တၢႆတၢႆယႃႇတၢႆၵႂႃႇ ၵူၼ်းၸၢႆးဢႃႈ ၶုတ်းဢဝ်ဝႃႈ ႁူဝ်မၼ်းၼႆႉ ၶုတ်းႁိုဝ်ၼႆႉ ပဵၼ်ၼၼ်ၼႃႇၵေႃႈ ၼၢင်းဢဝ်ၵၼ်ၶဝ် ၶဵၼ်မွၵ်ႇမႃးပၼ် မီးၼႂ်းမွၵ်ႇဢႃႈ မဝ် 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 ဢၼ်မဝ်ၼႆႉ ၶႃႈလႃႈ မၼ်းယၢမ်ႈထၢင်ႇၵၢၼ်မႃးလႄႈ မၼ်းၸူၵ်းမႃး ယၢမ်ႈထၢင်ႇၵၢၼ်ၼႃႇ မၼ်းဢဝ်ၵူၼ်းၽၢႆႇ သဵင်မဝ် သဵင်ယႂ်ႇ သဵင်ယၢဝ်း ဢဝ်ၵူၼ်းမႃး ၵူၼ်းမီးဝႆႉလီ မၼ်းၸူၵ်းမႃး ၼႃႇ မႃးၸူၵ်းမႃး ၼႆႉ ပၢႆႈၵေႃႈလႆႈ ယၢမ်ႈႁွမ်ႁႄႉ ၶုၼ်ဝၢၼ်ႇႁေႃႈ ၵႂႃႇဢိူဝ်ႈ ၵႂႃႇဢိူဝ်ႈ ဢၢႆႈၸႃႇပၼ်ႇၼႃႇ ၵႂႃႇ ၶုၼ်ဝၢၼ်ႇဢိူဝ်ႈ ၵႂႃႇၵႂႃႇ မႃးလႄႈ ၵႂႃႇၵႂႃႇ ၼႆႉမႃးပဵၼ်ယိူဝ်ႈပိူၼ်ႈ ဢၢႆႈ တႃႇမႃးယႃႇၵႃႇၶုၼ်လႃႈ ၸဵမ်ဝၼ်းၵေႃႈ ပဵၼ်ၼွင်ၼႆႉ မႃးလႄႈ ၵႂႃႇၽႅဝ်ၵႂႃႇယဝ်ႉ မႃးလႄႈ ႁေႃႈၵေႃႈၼႆႉ မႃးလႄႈ ၵႂႃႇပဵၼ်လိၼ်ၵႅၼ်ႇ ပဵၼ်ထၢမ်ၵေႃႈ မႃး မႃးၵေႃႈ ယိုဝ်းၼေႃႈ ပိူၼ်ႈႁဵၼ်း ၶုၼ်ထၢမ်ၵေႃႈ ၵႂႃႇႁဵၼ်း မႃးၵေႃႈ သူင်ႇ လူင်းပႆ ၼွင်ႉၽူႈၵဝ်ႇ ပႃၼႆႉ တႄႉပဵၼ်ၵူၺ်း။ ၵဵၼ်ယဝ်ႉ ပဵၼ်ၼွင်ယဝ်ႉ။ ပေႃးပဵၼ်ၼွင်ယဝ်ႉ ပွၵ်ႈမိူဝ်းၼႆႉ ဢွင်ႇၵႂၢႆးယဝ်ႉ ၼႆလူးၼေႃႈ။ မီးၵႃႈၶၼ်ၸိူဝ်းယၢမ်းၼႆႉ မၼ်းဢၢင်ႈၵႂႃႇလႄႇ တူၵ်းၼမ်ႉလူး ၵႂႃႇၼၼ်ႉ။ ၶႃႈဝႃႈ မၼ်းႁၢၼ်ႁၢၼ်တႄႉ မိူဝ်ႈမၼ်းတေမီးတူဝ်ၼၼ်ႉ ပၼ်ၵေႃႈၵႂႃႇၵေႃႈ လႄႇတူၵ်းၼမ်ႉလႄႈ မၼ်းႁၢၼ်ၵေႃႈႁေႃႈႁႂ်ႈလႄႈ မိူဝ်ႈၵေႃႈမႃးၸွႆႈၼၼ်ႉၼႃႇ။ ၵေႃႈလႄႈ ပုၼ်ႈၽြႃးၸဝ်ႈ ၶႃႈဝႃႈ ပဵၼ်ဢဝ်ၶႃႈယဝ်ႉ ၼွင်ႁူပဵၼ်ဢဝ်ၶႃႈယဝ်ႉ ဝႃႈ ဢဝ်ၵႂႃႇတူၺ်း ၸဝ်ႈၶီႈဢမၢတ်ႈ ၶွင်မိူင်းၶဝ်ၵေႃႈ ၵႂႃႇတူၺ်းဝႆႉ။ ဢၢႆႈၼၼ်ႉလႃႈ ဝႆႉၼႂ်းဝၢၼ်ႈၼႂ်းမိူင်းၼႆႉ ဢၢႆႈၼႆႉ မၼ်းမေႃသၢႆလိၼ်ၶၢတ်ႇလႆႈၼႆ။ ၵိၼ်ၵေႃႉၵၼ် မၼ်းမႃးဢဝ်လိၼ်ၶၢတ်ႇ ၵိၼ်တူဝ်ၵႂႃႇမူတ်းၼႆ။ မၼ်းၸၢင်ႈလဵဝ်ၵူၺ်း ဝႆႉၼႂ်းဝၢၼ်ႈၼႂ်းမိူင်း တႄႉဝႃႈတႄႉမိူဝ်း ၶဝ်လူဝ်ႇတၢႆဢိူဝ်ႈ။ ႁႅမ်တၢႆ မူႇတၢႆ ၵႃႈပႆႇမီးလႄႈ လူဝ်ႇၸႂ်ႉၵႃႈမေႃမႃးၽူႈ ၵႃႈမူႇယၵ်ႉၵူၺ်းၼႆႉ ယၵ်ႉၵိၼ်မိူင်းၼႆႉ ယၢမ်ႈယၢမ်ႈ ၸိူင်ႉၼႆၵေႃႈ ယၢမ်ႈလီၵႂႃႇထႅင်ႈၼႃႇ။ ထိုင်ဢၢႆႈၸႃႇပႃႇၼႃႉ ဢၢႆႈၽုတ်ႉတႃႇလိၼ်ၸႃႉ ဢၢႆႈမေႃၵွင်ၼမ်ႉ ၵမ်းၼႆႉ သမ်ႉမီးလူႇထႅင်ႈ ၼိုင်ႈ ႁႂ်ႈၵႂႃႇဢဝ်မူႁႃႈပႃး ႁႂ်ႈၵႂႃႇဢဝ်မူမႃး ၽုၵ်ႇၼိုင်ႈမွင်ဢဝ်ၼႆႉ 7 ဝၼ်းႁႂ်ႈလႆႈ ၵေႃႉလႂ်ဝႃႈ ယၢပ်ႇယူႇၼိူဝ် ၵေႃႉယူႇတႂ်ႈ ၵေႃႈပိူၼ်ႈမႃးလႆႈၶုတ်းၼွင်ၵေႇယဝ်ႉ လူႇမူမႃးၽုၵ်ႇ သမ်ႉမႃးထႅင်ႈ မၼ်းၵေႃႈလၵ်ႉၵၼ်မီးမႃးၼႃႇ။ ဢၼ်ၶိင်းမၼ်းၵွၼ်ႇ ၽၢၼ်ႁႃတၢင်းမွင်ၼႃႇ ပႃးဢဝ်မႃးယၢင်ႇၼေႃႇ သူင်ႇလႆႈ ၼၢင်းဝႃႈ ၸေးဝတ်ႉ ၵေႃႈတၼ်းၽႅဝ် ၵေႃႈၽႅဝ် ၵွင်ႉၵၼ်ၽႅဝ်တႄႉ ၵၼ်လႅဝ်တၢႆမႃး ဢၼ်ၵွၼ်ႇၽၢၼ်လႅဝ်သွင်လူး ႁႂ်ႈလႅဝ်သွင်လူးၵႂႃႇ ပေႃးဝႃႈ ၵၼ်လႆႈၵေႃႈလႆႈ ပေႃးဢမ်ႇလႆႈၵေႃႈ ၵၼ်လႆႈလိၵ်ႈယႃႈၶၢမ်ႇ ၸဵမ်မၼ်းယႃႈတၢႆ ၵႂၢမ်းမႃးၸွမ်းမႃး တၢႆမႃးၸွမ်းယဝ်ႉယဝ်ႉ။ ၼႃႇၼႃႇ ဢမိၼ်ႇၸဝ်ႈၶႆႇၽႃႉ ပၼ်ၵႂႃႇၵွၼ်ႇၼႃႇၽၢၼ် ၸဝ်ႈၵေႃႈယွမ်းယွမ်း လၢတ်ႈပၼ်ၵေႃႈ ဢုမ်ႇၼၢင်းလၢဝ်ဢွၼ်ႇ ၵွၼ်ႇၼၼ်ႉၼႃႇ လုၵ်ႈၸဝ်ႈမီးၸဝ်ႈ ဝႃႈၵႃႈၸၢမ်လမ်းၵွၼ်ႇၵေႃႈ ၸၢမ်လမ်းၵွၼ်ႇၵေႃႈ ၼၢင်းသဝ်းမေႃမေႃတႃႇ ဝႃႈတီႈတလေႃးၵွၼ်ႇၵွၼ်ႇ ၵေႃႈယွတ်ႈၵွၼ်ႇၼႃႇၼၢင်းၼႃႇ ဝႆႉၵႃႈၵၼ်လႆႈတီႈလီၵႂႃႇႁႃမူသမ်ႇၼမ်ႉလၢႆလၢႆၵႃႈ မိူင်းပိူၼ်ႈယၢင်ႇၼၼ် မိူင်းယၵ်ႉမိူင်းထႆး သင်ဝႃႈၽူႈယူႇတီႈလီၵေႃႈ တေၶိုၼ်ႈၼႃႈၶွပ်ႈသေ ၵၢင်ၽႃႉၵမ်ႇၽႃႇၼၢင်းၼႆႉယဝ်ႉ။ ပေႃးဝႃႈၽူႈယူႇလီၵေႃႈ ပီႈတေၵႃႈ ပီႈၸၵ်းမိူဝ်းတၢႆ ဢၢႆသေၸွပ်ႇယွင်ႈ ၵေႃႈပဵၼ်လိၼ်တီႈတီႈမိူင်းမိူင်းၵႃႈၼႃႇ။ သဝ်းၵေႃႈသဝ်းတႃႉ မႅဝ်းဢေႇၵေႃႈ မီးပီႈဢေႇၶိုင်ၼေႃႈ။ ယၢမ်းမႃးလဵဝ် ပီႈၸၵ်းပႆႁႃမွင်ၼႃႈပႃး ၵေႃႈတေႃႇထူဝ်းမိူင်းယၢၼ်ထႃႇၼီႇ ဝႃႈယႃႇၵႃႇ ပေႃးလႆႈ ပေႃးလႆႈ ပေႃးဢမ်ႇလႆႈၵေႃႈ ပီႈၸၵ်းလူႉတႅၵ်ႇဝႆႉယဝ်ႉႁေ တႃႇယဝ်ႉသုင်သၢတ်ႈပၢၼ်ၵွၼ်ႇ တႃႇတေတၢင်းၼွႆႉၼႃႈၶၢဝ်ၼွၼ်း တႃႇယဝ်ႉ ပီႈလႆႈသုင်သၢတ်ႈပၢၼ်ၵွၼ်ႇ ႁဝ်းပီႈယၢင်ႇလၢတ်ႈၼႄၼေႃႈ ႁိၼ်ၼႃႈၶၢဝ်ၼွၼ်း ဝၼ်းၼႆႉ ႁဝ်းပီႈတေလႆႈယၢၼ်ၶိုၼ်ႈၽူႈ ၽူႈဝႆႈတွၼ်း ယၢၼ်ၶိုၼ်ႈမိူင်းၵွၼ်ႇ မိူဝ်ႈႁဝ်းၵေႃႈ ထႅဝ်တီႈမိူင်းယႃႇပၢႆႈတႃႇမွၼ်းတူၺ်းယဝ်ႉ။ ဢေႃႈ သၽႃႇသၽႃႇၼွင်ႉၵေႃႈ လၢတ်ႈပၼ်မီးမၼ်းယဝ်ႉ ၵမ်းၼႆႉ မၼ်းၸဝ်ႈၵေႃႈ ၵႂႃႇတူင်ႇၵႂႃႇယဝ်ႉ။ ပေႃးဝႃႈ မၼ်းၸဝ်ႈၵႂႃႇၵေႃႈ ၵႂႃႇမွၵ်ႇပီႈဢၢႆႈမၼ်း ၸဝ်ႈၶုၼ်မိူင်း ပီႈဢၢႆႈဢိူၺ်း ပီႈဢၢႆႈ မိူဝ်ႈလဵဝ်ၼႆႉ ႁဵတ်းၼွင်ယဝ်ႉၵေႃႈ ပႆႇယဝ်ႉ သမ်ႉၸႂ်ႈၶႃႈ ၵႂႃႇႁႃပတုမ်ႇမႁႃပႃး မူႇလွင်ႁႃဢိူင်ႇ မိူင်းလႅင် ၶွင်ႇၵမ်ႇ ၽိူၵ်ႇၶွင်ႇ လႄႈ တမ်းၶဵဝ် မိူဝ်ႈလဵဝ်ၼႆႉ လုၵ်ႈလႃႈ မိူဝ်ႈလဵဝ်ၼႆႉ ၼွင်ႉၸၢႆးတေၵႂႃႇယဝ်ႉ ပီႈဢၢႆႈဢိူၺ်း။ ဝၢႆးၵႃႈ မိူဝ်းလုမ်းလႃးပၼ်ၼွင်ႉပႂ်ႉဢိူၺ်း ၼင်ႇႁိုဝ်ပိူၼ်ႈတေလႆႈၵိၼ်လႆႈသိုဝ်ႉ ၼင်ႇႁိုဝ်တေလႆႈပဵၼ် တၢင်းၵတ်းတၢင်းယဵၼ် ပီႈဢၢႆႈ မိူဝ်းလုမ်းလႃးပၼ်ၼႆႉ တမ်းၶႃႈလႃႈ သင်ႇပီႈဢၢႆႈ လုၵ်ႈမၼ်းသေယဝ်ႉ။ ဢလွင်းၸဝ်ႈၵေႃႈ ၶဝ်ႈသိုၼ်ႇၶိုၼ်ႈလွႆယဝ်ႉ။ မိူဝ်ႈၼၼ်ႉ လုၵ်ႈလူင်ၵေႃႈ ၶူဝ်ၸဝ်ႈႁေႃၶမ်း ၵႂႃႇႁဵတ်းတႃႉႁဵတ်းၼၢႆ ၵႂႃႇတုမ်ႉၵႂႃႇတိူဝ်ႉ ဝႃႈၼႆဢႃႈ။ လုၵ်ႈလူင်ၵေႃႈ ၸွင်ႇမႃးၽၢၼ်ႇတဵမ်ၼွင်လူင် ႁွပ်ႈႁိူၼ်းဝႆႉယဝ်ႉ။ ၼွင်လူင်ၵေႃႈ ၶဵဝ်တၢင်းၼႃႈ ဢၼ်ယၢဝ်းတႄႉ ယၢဝ်းမၼ်းမူၼ်းၼႆႉ ၵွတ်ႇႁိူၼ်းဝႆႉယဝ်ႉ။ ၵႅမ်ႉၵႅမ်ႉလႅပ်ႈလႅပ်ႈဝႆႉယဝ်ႉ။ လိုၵ်ႉၵေႃႈလိုၵ်ႉ သမ်ႉၵႂၢမ်းႁၼ်ပိုၼ်ႉမၼ်းယဝ်ႉ။ ႁိူၼ်းၼၼ်ႉၼႆႉ ၵမ်ႇပႃႇသၵ်ႉၵေႃႈ လွင်ႈၸဝ်ႈၵေႃႈ ၶဝ်ႈယူႇမႃး ဝူၼ်ႉတႃႇတေႃႇတၢင်းယဝ်ႉ။ ၵႂႃႇၵေႃႈၵႂႃႇ တီႈၼႆႈ တဵင်ႈတဵင်ႈလႄႈ ၶိုၼ်ႈပုင်လူင်းၵွင် ၶိုၼ်ႈၵွင်လူင်းပုင် ၵတ်းၸွမ်းမႆႈ ယၢတ်ႇၸွမ်းၽူၺ်ၽူၺ် ႁူးၽူၺ်ၶဵဝ် မိူဝ်းၽႅဝ်လွႆသၼ်ၵုင်းၵေႃႈ တီႈဢၼ်ၵေႃႈ မေႃၶၢၼ်ၶုၼ်ၶၢၼ်ၸၢႆးၶမ်း လႄႈ ၼႂ်းၵုင်းလမ်းၽိူၼ်ႇၼႃႇ တပတႃႇတေတွၼ်း မၢင်ၵေႃႉၵေႃႈ ၸဝ်ႈၶုၵ်းၸႂ်လႆႈ ၸၢမ်ႁွမ်မဵဝ်းၼွၼ်း ၵေႃႈပေႃးႁိူဝ်ႉၼူၼ်းဝၼ်းၼႂ်ၸႂ် ယၢပ်ႇၸႂ်ၼႃႇ မိူင်းပႃႇတႃႇလႆႈ ပေႃးထွမ်ႇသေႃး တူၺ်းမႃး ထုင်ႉမိူင်းပႃးတၢင်းလင် ဢလွင်းၸဝ်ႈပေႃးၵမ်ၸႂ် ၸဝ်ႈဢမ်ႇပျေႃႇဢမ်ႇပျေႃႇ တူၺ်းမႃး မိူင်းလၢႆးလဵၵ်ႉမီးၵႆၸဝ်ႈ ၸဝ်ႈထိုင်ၸွႆးၼွၼ်းသဝ် မွင်ဝႆႉသေႃး ၸဝ်ႈသႃႇတၢင်းဢမ်ႇပျေႃႇ ၼႄႇ မၼ်းၸွင်ႇပျေႃႇဢီႈလႄႈ မၼ်းၸဝ်ႈၵေႃႈ ၵႂႃႇ ပၢၵ်ႇပၢၵ်ႇၵႂႃႇ မိူဝ်းၽႅဝ်ၸွႆးႁႂ်ႈသိုဝ်ႈပႃး မိူဝ်းၽႅဝ်ၵျွင်းယႃႈသီးပႃး ၵေႃႈလႆႈ မႃးဢဝ်ၶိုၼ်ႈၵျွင်းမိူဝ်း။ သႃႇထု ၵျွင်းတေႃႇၸဝ်ႈၶေႃး ၶျၢမ်းၸႂ်ၶႃႈၼေႃႈ။ ၼႂ်းၵဝ်ႇမႃး ၶႃႈႁဵတ်းၶဝ် လုၵ်ႉမိူင်းပႃႇရႃႇၼသီႇ ပုၼ်ႉမႃးၶႃႈ။ ပဵၼ်ၵူၼ်းၼႃႇ ပဵၼ်ၽီဢႃႈ၊ ပဵၼ်ၵူၼ်းလီ ၸႂ်ႈပဵၼ်ၽီၵျွင်းၶႃႈ၊ ပဵၼ်ၵူၼ်းလီ ၶိုၼ်ႈၵျွင်းယႃႈသီးမႃးၶႃႈဢေႃႈ။ ၵေႃႈဢဝ်လုၵ်ႈဢဝ်မႃးၵၼ်ၼႆၼႆႉဢႃႈ။ ၵႂၢမ်းလၢတ်ႈၵႂၢမ်းယၢဝ်းၵႂႃႇၼၼ်ႉၶႃႈၼေႃႈ ပေႃႈယႃႈသီးၶႃႈ။ ၶႃႈၶဝ်မီးမေးၼၢင်းမွၵ်ႇသၢမ်ၶမ်း ၵမ်းၼႆႉ ၸဝ်ႈၶုၼ်ႁေႃၶမ်း သမ်ႉၶႂ်ႈၼႆလႄႈ ၸႂ်ႉၶႃႈႁဵတ်းၼွင် ၼွင်တီႈႁဵတ်းယဝ်ႉၶႃႈ။ သမ်ႉမႃးၸႂ်ႉၶႃႈတႃမူ ငႃးပႃးမူႁႃႈပိူင် ၼႂ်းမိူင်းပီယၵ်ႉၵႂႃႇၼႆလႄႈ ၶႃႈပဵၼ်ၶဝ်ၸွင်ႇၸွင်ႇမႃးၸွင်ႇၼႆၶႃႈၼေႃႈ။ ဝႆႉၵႃႈတၢင်းၵႂႃႇမိူင်းယၵ်ႉၼႆႉ ၸွင်ႇၵႆၶႃႈ။ မီးတီႈလၼ်ႇၵၼ်ႇ လၼ်ႇၵၼ်ႇ တၵႃႇ ပေႃးဝႃႈဝႆးၵေႃႈဢမ်ႇၵႆ၊ ပေႃးဝႃႈဢမ်ႇဝႆးၵေႃႈၵႆ၊ ပေႃးဝႃႈဢမ်ႇပႆၶႅၼ်း ႁွတ်ႈလႆႈပွၵ်ႈၼၼ်ႉၼႆႉ တၵႃႇ။ ဝႆႉၵႃႈတၢင်းၵႂႃႇတၢင်းမႃးၼႆႉ မွၵ်ႈၶၢဝ်းတၢင်းလၢႆလိူၼ်ၶႃႈ။ တၵႃႇ လုၵ်ႉၵႃႈၼႆႉၵႂႃႇလႄႈ ၶိုၼ်းမႃး ၵႂႃႇတင်းဝၼ်းတင်းဝၼ်း ဢမ်ႇလိုဝ်ႈၼၼ်ႉ မိူဝ်ႈၵႂႃႇၼႆႉ ဢသၢၵ်ႈမွၵ်ႈယူႇ 16 ၵေႃႈတူၵ်းထိုင်ၶိုၼ်းၶွပ်ႈၵႃႈၼႆႉၵေႃႈ မွၵ်ႈ 60 ၵေႃႈတေလႆႈယူႇၵႃႈ။ ၶႆႈတႄႉၶႃႈယဝ်ႉ ၶႆႈတႄႉၶႃႈယဝ်ႉ။ ၶၢဝ်းတၢင်းၼႆႉ ပဵၼ် 44 ပီၶႃႈၼေႃႈ တင်းၵႂႃႇတင်းမႃးၶႃႈၼေႃႈ။ ဝႆႉၵႃႈ ၸဝ်ႈၶုၼ်ႁေႃၶမ်း သမ်ႉႁႂ်ႈၶၢၼ်း 7 ဝၼ်းၼႆၶႃႈၼေႃႈ။ ၵႂၢမ်းလႆႈဝႃႈၼႆ ၸဝ်ႈၶုၼ်ႁေႃၶမ်း သမ်ႉတေဢဝ်မေးၶႃႈဢေႃႈ။ လိူဝ်ၼႆႉ ပေႃးၶၢမ်ႇလႆႈ ၶႃႈမိူဝ်း သမ်ႉတေၶၢၼ်းၶႃႈတၢႆၼႆၶႃႈၼေႃႈ။ ဝႆႉယႃႇၸဵဝ်းၶႃႈ။ မီးတီႈၵၢမ်ႇတၵႃႇႁဝ်းဢႃႈ ၵေႃႈဢမ်ႇထိုင်လႆႈၵေႃႈ ယူႇဝႆႉ ၵေႃႈဢမ်ႇထိုင်လႆႈ ၼူမ်ၶႆႈၼၢင်းၵၢမ်ႇၶႃႈ မၼ်းၵေႃႈ ယူႇသမ်ႉထိုင် မိူဝ်ႈၽုၵ်ႈပႆၵႂႃႇလႆႈလႆႈဢႃႈ။ ဢေႃႈ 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 ဢေႃႈ။ ဢလွင်းၵွင်ႈၵွင်ႈၼွၼ်း ဢေႇတီႈဢၼ်ၵျွင်းၶမ်းယႃႉ ၸေးသၢင်ႈဝႆႉ လမ်းဝၢင်းၶိုၼ်ႈယဝ်ႉ။ ဢလွင်းၵေႃႈ ၵွႆၼွၼ်းၵွႆဝူၼ်ႉ ၵွႆၼွၼ်းၵွႆဝူၼ်ႉ လႄႈ ၼမ်ႉတႃၶိုၼ်ႈၵေႃႈ ယွႆႈယႅမ်ႉမႃး ၸႅင်ႈသွင်ႇသၢင်ႈ မိူၼ်ၼင်ႇၶႂ်ႈဢၢင်ႈ ၵမ်းလႂ်ၵမ်းလႂ်ၵေႃႈ လွင်ႈၸႂ် ၸႂ်ႁၢင်ႈဢူၵ်း ၸႂ်ႁၢင်ႈတီႈဝႆႉ ၸွႆႈၸွတ်ႇသႅင်ၼၢင်း ၸႂ်ႁၢင်ႈတီႈဝႆႉ ၸွႆႈၸွတ်ႇသႅင်ၼၢင်းၼၼ်ႉယဝ်ႉ။ မိူဝ်ႈလႅင်းမႃး လွင်ႈတၵႃႇႁဝ်း ပႃးလၢၵ်ႈၼၢၵ်ႈၵိရိယႃႇသင်ၼႆႉ လႆႈပႃးၶႃႈ ပေႃႈယႃႉၸေး ၶႃႈပဵၼ်ၶဝ်ယဝ်ႉၶႃႈ ပဵၼ်ၵူၼ်းၽၢၼ်ဢေႃႈ။ ပေႃးဢမ်ႇပႃးၵေႃႈ တေၶႄတူဝ်ၶႄၶိင်းႁဝ်း ပၼ်တၢပ်ႈၶွၼ်ႉလႅင်ၼိုင်ႈၼႃႇ။ ဢေႃႈ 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 ဢေႃႈ။ ၼႆႉပဵၼ်ၶွၼ်ႉၸၢင်ႈပေႃႉၼႆႉ။ ဢေႃႈ ပေႃးဝႃႈ ယၢၼ်ႇသူႇႁဝ်းမီး 11 ၵေႃႈ ၶိုၼ်းတႅၵ်ႇပဵၼ် 11၊ ယၢၼ်ႇသူႇႁဝ်းမီးသွင်ဢၼ်ၼႆႉၵေႃႈ တႅၵ်ႇပဵၼ်သွင်ဢၼ်၊ ယၢၼ်ႇသူႇႁဝ်းမႃး 20 ၵေႃႈ မၼ်းတႅၵ်ႇပဵၼ် 21။ ပေႃးၸႂ်ႉမၼ်းပေႃးၼႆ ၵဝ်ဝၢင်းၵွႆးၵမ်းလဵဝ်ယဝ်ႉ။ ၸႂ်ႉပေႃးၽႂ်ၵေႃႈ မီးတီႈၸႂ်ႁဝ်း ၸႂ်ႉၵႂႃႇဝႆႉဢႃႈၼႃႈ။ ဢေႃႈ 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 ယႃႇပေၸႂ်ႉပေႃးလုၵ်ႈပေႃးမေးၼႃႈ၊ ယႃႇပေၸႂ်ႉပေႃးပီႈၼွင်ႉႁဝ်းၼႃႈ၊ ဢၼ်ႁဝ်းႁၵ်ႉမၼ်း ယႃႇပေၸႂ်ႉပေႃးၼႃႈ။ ဢေႃႈ ဢေႃႈ ဢေႃႈ။ ၵမ်းၼႆႉ လႆႈၶွၼ်ႉဝႆႉဢႃႈ။ သမ်ႉၽႅဝ်ယႃႉသီးၵျွင်းၵၢင် ၵမ်းၼႆႉ ၵႂႃႇသႂ်ႇယႃႉသီးၵျွင်းၵၢင်ၼႆႉၵေႃႈ ၼွၼ်းၵၼ်ၼႃႇ။ ၵေႃႈၼွၼ်းၵၼ်ၼႃႇ ယဝ်ႉၵေႃႈ ယႃႉသီး သမ်ႉမီးယႃႉသီးမႅတ်ႉတႃႇ။ တၵႃႇႁဝ်းတေၵႂႃႇၼႆႉ တေႁဵတ်းၸိူင်ႉႁိုဝ် ဢၼ်ၶႄတူဝ်ၶႄၶိင်းၸွင်ႇလီႁိုဝ်။ ဢေႃႈ ၶႃႈတႄႉၶႃႈ မီးၶႃႈ။ ပေႃးမီး ပေႃးၼႆ ႁဝ်းမီးၸိုၵ်းတၢင်းၶႄႇ ဢဝ်ၵႂႃႇလႄႈ ၸိုၵ်းတၢင်းၶႄႇ မိူဝ်ႈၵႂႃႇသဵင်ႈလဵဝ်ၵႂႃႇ ယၢၼ်ႇသူႇႁဝ်းမႃးႁႃႈၵေႃႉၵေႃႈ မၼ်းဢွၵ်ႇႁႃႈသဵၼ်ႈ၊ ယၢၼ်ႇသူႇႁဝ်းမႃးပၢၵ်ႇၵေႃႈ မၼ်းဢွၵ်ႇပၢၵ်ႇသဵၼ်ႈ၊ မၼ်းမတ်ႉဝႆႉၶဝ်ဢၼ်ၼၼ်ႉလႄႈ မတ်ႉၼႃႇ။ ဢေႃႈ ဢေႃႈ ဢမ်ႇလႆႈပႃးၸိုၵ်းၸၢၵ်ႈၶႄႇသဵၼ်ႈ ၵႂႃႇ ၵႂႃႇမိူဝ်းၸႂ်ယႃႉသီးၵျွင်းၶႂၢင်ႇ ယႃႇသိမ်းၵျွင်းတၢင်းႁွင်ႇ ယႃႇသိမ်းၵျွင်းတၢင်းႁွင်ႇၵေႃႈ သမ်ႉဝႃႈ ၸွင်ႇတၵ်ႉၵႃႇ လႆႈႁၢင်ႈၵႂႃႇႁိုဝ်ဢေႃႈ လႆႈၵႂႃႇၽၢၼ်ႉၸၢင်ႈပေႃးလႄႈ ၶိုၵ်ႉၸၢင်ႈမတ်ႉၶႃႈ။ ၼင်ႇႁိုဝ်ယႃႇသူႇတဵမ်ႁၼ်ႁဝ်းၼၼ်ႉၼေႃႈ ယႃႇသေၵေႃႈမီး ထူင်ႁူဝ်ၸွၵ်း ထူင်ပၢၵ်ႇၽုၵ်ႇ ထူင်ပၢၵ်ႇၵုတ်ႉ။ ပေႃးဝႃႈတၵႃႇႁဝ်းမီးယၢၼ်ႇသူႇ 10 ၼိုင်ႈၵေႃႈ ပဵၼ်ယၢၼ်ႇ ပဵၼ်ထူင်ဝႆႉဢွၵ်ႇ 10 ၼိုင်ႈ တေၵႂႃႇသုၵ်းၵွၵ်းႁူဝ်ၶဝ်။ ပေႃးၽၢၼ်ႇ ပေႃးဝႃႈၸိူၵ်ႈမတ်ႉယဝ်ႉၼႆၵေႃႈ ၽၢၼ်ႇတေထုပ်ႉ ၸိူၵ်ႈတေသုၵ်း ၸိူၵ်ႈတေမတ်ႉ ထူင်တေသုၵ်း ၽၢၼ်ႇတေပေႃႉ မႆႈၸႂ်ၵႂႃႇ။ ဢေႃႈ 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 ပႆႇႁႅင်းဢႃႈ ဢဝ်ပႆၵႂႃႇ ၼႃႈ ၽႅဝ်ယႃႈသႄႈ ၵျွင်းတၢင်းႁွင်ႇ ၸႂ်ၼႃႈ ယႃႈသႄႈ ပႃးၼႆႉ ၵွမ်ႈလၢတ်ႈၵႂၢမ်းၵေႃႉၼႆႉ ဢဝ်ပၢၵ်ႇပီဢႃႈ ပႆၵၢၼ် ပႆၸွၼ်ႈ ၶႅၵ်ႇၸွၼ်ႈ သၼ်ၸွၼ်ႈ တူဝ်ၼၼ်ႉ တႄႉ မီးၼူၵ်ႉၶဵဝ်တူဝ်ၼိုင်ႈ ၶုၵ်းၵေႃႉၸဝ်ႈသေ သေၵေႃႉလၢတ်ႈၵူၼ်း ၵေႃႉဢုပ်ႇၵူၼ်း ၵေႃႉဢုပ်ႇမီးမူႇၼၼ်ႉၼေႃႈ လႄႈ မၼ်းဢွၵ်ႇဝႆႈယႃႈသႄႈ သႃႇထု ယွၼ်းၼွမ်းၸႃႉၶႃႈၼေႃႈ။ ၶႃႈၵေႃႈ ၶႃႈၶႃႈၵႂႃႇ ၶေႃယွၼ်းၼွမ်းၼႆၶႃႈ။ တၢင်းၼူၵ်ႉၶဵဝ်ၵိၼ်မႃး ယူႇလႂ်ၶႃႈ ယူႇလႂ်ၶႃႈ။ ယၢၵ်ႈလႆႈၼႃႈၶုၼ်ၸဝ်ႈ မိူၼ်ၵႅၼ်ႇမိူၼ်ၵွၼ်း ၸဝ်ႈ ၸဝ်ႈၸိုင် မိူဝ်ႈလႂ် ၸိူင်ႉလႂ် ၽႅဝ်မႃး ထိုင်လွႆတွၼ်းၵၼ်ၼႆ တၢင်းမွၵ်ႇၼႄၶႂ်ႈႁူႉလႄႈ လုၵ်ႉထၢမ်မၼ်း ဢေႃႈ ထူဝ်ႇ တူဝ်ယဝ်ႉ တူဝ်ၶဵဝ် ၸွမ်းဝၼ်း ႁူႉၵၢင်ႈ ၵူၼ်းၸႅင်ႈပွင်ႇ တႃႇၼႆႉ ယူႇတီႈ ပႃႇရႃႇၼသီႇ ပိၼ်ႇတေႇ ၸုမေႃ သွင်ပၢႆ ယူႇၸူးဝၼ်း ၵွပ်ႈပိူဝ်ႈ တၢင်းၵႃႈၵဝ်ၸဝ်ႈ ၶဝ်ႈၸူးတေႃႇၼႃႈ သႃႇဝေႇသုင် ၽွင်သၢမ်ယိင်း ဢၼ်လႂ်တေၵေႃႈ တၢင်းပႆၶိင်း ဢတူႇၵဝ်ၵွၼ်း ၼၼ်ႉလႆႈလွႆပူၼ်ႉ ပႃႇလူင်ၵိင်ႇထိူၼ်ႇၵၢင် လုၵ်ႉၸုင်ႇဢႃႈ လူင်လႆႈမႃးၶႃႈ လူင်လႆႈမႃးၶႃႈ မႃးၽႅဝ်ယႃႈၸေးၸဝ်ႈၵၢမ်ႇၵႃႈယူႇၵူႈလႂ် ယႃႇမႃးၽႅဝ်ယႃႈၸေးၸဝ်ႈၵၢမ်ႇၵႃႈ လႄႈ ၸၢမ်းမွၵ်ႇၼႄၶႆႈ ၸဝ်ႈလူႇသင်ၵေႃႈ ၸၢမ်းမွၵ်ႇ မွၵ်ႇၼႄႁႃႉ ၵူႈႁၼ် ၸွမ်းလွင်ႈမၼ်းလႄႈ ဝႃႈၵႃႈတူဝ်ၶဵဝ် ဢၼ်ၵဝ်လူႇၼႆႉ ၵဝ်လူႇမိူဝ်းႁႃမူႁွမ် ငႃးပႃးထုင်ႉမိူင်းထႆးယၵ်ႉၵဵဝ်ႇ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၵဝ်ၸွင်ႇမႃးၽႅဝ် ၵဝ်ဢၼ်ၼႃႈသၢဝ်ႁူၺ်ႈလူင် ဢီႈသႅၼ်းၶိုၼ်း ၵွပ်ႈပိူဝ်ႈၵဝ်ၼႆႉ မီးတၢင်းၵႆႉဢုၼ်ႇတႅၼ်းသဵင်ႈ ဢီႈၼႃႈမွၵ်ႇၸၢမ်ၶမ်း ဢၼ်လႂ်တေၵေႃႈ ပၼ်ၼင်ႇၶိင်းၵဝ် ထုၵ်ႇလႆႈဝႆႉၸႂ် ဝၼ်းၼႃႈလႅင်း ၵႅၼ်ႇၶုမ်ၼမ် မဝ်ႇၶႃႈ ၸဝ်ႈၶုၼ်ႁေႃၶမ်း ဢၢႆႈၸၢႆးၵဝ် ႁဵတ်းၼႃႈၼွင်လိုၵ်ႉၵႃႈ 250 ဝႃး ယႃႇဢိင်ဝႃး တႅၵ်ႇတႅၵ်ႇၵႂႃႇ ဝႆႉဢႃႇၵႃႇသဝၵ်ႉၶလႆႈ မူႇပတုမႁႃႇပႃႇ ဢၼ်ၼႆႉတႄႉ ၵဝ်ၵႂႃႇလႄႇသွၵ်ႈမိူင်းယၵ်ႉ မိူင်းသိုင်ႇမိူင်းလူင် ၵဝ်ဝႃႈ ၸွင်ႇလႆႈမိူဝ်း ဢဝ်ဝႃႈ မိူဝ်းပၼ်တၢင်းႁေႃၶမ်း ၵႅၼ်ႇၵူတ်ႇၵုင်ႇ ဢမိၼ်ႇတၢင်းသီႇ ဢေႃႈ လုၵ်ႈၸိုဝ်ႈ ၸဝ်ႈၵႃႇမွၵ်ႇဝႃႈ ပႃးတီႈမိူင်းယၵ်ႉ မိူဝ်ႈဝႃး တေႃႈမီးမေးၼႃႈ မွၵ်ႇသၢမ်ၶမ်း ၸဝ်ႈႁေႃၶမ်းၼၼ်ႉ ၶႂ်ႈလႆႈလႄႈ ပေႃးၵမ်ႇလႆႈမိူဝ်း ၸဝ်ႈႁေႃၶမ်း တေဢဝ်မေးၵဝ်မႃး ၵဝ်တေပဵၼ်မေးမႃး ၸႃႉ ၵဝ်တေပဵၼ်ပေႃႈမၢႆႈယဝ်ႉ ၸႃႉ ၵဝ်တေပဵၼ်မေးမၢႆႈယဝ်ႉ ၵဝ်တေတၢႆယဝ်ႉ မေးၵဝ်ၼႆႉ တေပဵၼ်မေးမၢႆႈယဝ်ႉ ပေႃးၵမ်ႇလႆႈမိူဝ်းငၢႆႈငၢႆႈတႄႉ ၵမ်ႇလႆႈယူႇလႆႈၵိၼ်လီလီ ဢေႃႈ ၸဝ်ႈဢိူၺ်း ၸဝ်ႈ ၸဝ်ႈၸိုဝ်ႈသင်ဢႃႈ ၸိုဝ်ႈၵဝ်ၼႆႉ ၸႃႇပသႃႉ ဢေႃႈ ပေႃႈၸဝ်ႈလူး ၸႃႇလေႃႇ မႄႈၸဝ်ႈလူး ဢိၼ်ႇၼႃႇၶေႇ ဢေႃႈ ယႃႇပေဢႃႈ ၸဝ်ႈဢိူၺ်း ယႃႇပေဢႃႈ မႄႈၸဝ်ႈပဵၼ်ဢိၼ်ႇၼႃႇၶေႇ ၵူႈႁမ်ႉ ယႃႇပေဢႃႈ ၸႂ်ႈႁိုဝ် ဝႆႉၵႃႈ ပေႃးထွမ်ႇၵႂၢမ်းၶႃႈ ၼူၵ်ႉၶဵဝ်ဝႃႈ ၸဝ်ႈယႂ်ႇၵႃႈ တၢင်းၵႂႃႇၼႆႉ မၼ်းငၢႆႈငၢႆႈ ၸဝ်ႈဢိူၺ်း ၸဝ်ႈလူင်ထဝ်ႈပႃႇၵေႇ ဢမ်ႇၸႂ်ႈဝႃႈ မၼ်းတၢၼ်ႇတၢၼ်ႇ တၢၼ်ႇတၢၼ်ႇၼႆၵေႃႈ ဢမ်ႇၸႂ်ႈၶႃႈ။ ၵႃႈၵႂႃႇၼႆႉ ၼင်ႈလိၼ်သမ်ႉပုတ်း ႁႃလိၼ်သမ်ႉ ၼင်ႈလိၼ်သမ်ႉပုတ်း သၢႆလိၼ်သမ်ႉၶၢတ်ႇ မၼ်းၸၢင်ႈၵႂႃႇၶႃႈ။ မၼ်းပဵၼ်ပရႃႇႁူဝ်ႇပရႃႇႁႃႇ မၼ်းပဵၼ်ဢရႃႇမုင်းဢရႃႇဝမ်း မၼ်းပဵၼ်ႁူၺ်ႈႁၢင်ႈႁူၺ်ႈလိုၵ်ႉ မၼ်းပဵၼ်တူၼ်ႈၸိုၵ်းၵေႃႈမီး တူၼ်ႈၵူၺ်ႈၵေႃႈမီး မုင်ႈၽၢၵ်ႇၼႆႉ တေႃႇၽၢၵ်ႇပုၼ်ႉ ဢမ်ႇႁၼ်ၽင်ႇၶႃႈ။ တီႈတႅတ်ႈတႅတ်ႈမၼ်း 60 ဝႃး တီႈၵၢင်ၵၢင်မၼ်း 50,000 ဝႃး တူၺ်းပႆတူၺ်းမႃး ပေႃးဢမ်ႇႁၼ်တီႈမၼ်းၸွတ်ႇ တီႈမၼ်း တီႈမၼ်းၸၢမ်း ၸဝ်ႈဢိူၺ်း တၢင်းၵႂႃႇၵႆၼႃႇ တႃႇၸဝ်ႈၶိုၼ်းမိူဝ်းလႃႈ ပေႃးၸဝ်ႈၶိုၼ်းမိူဝ်း ၸဝ်ႈၶိုၼ်းၶွင်ၼမ်ႉမွၵ်ႈသၢမ်ၶမ်းၸဝ်ႈယဝ်ႉ။ ဢလူဝ်း ပေႃးၵဝ်မိူဝ်းလႄႈ ပိူၼ်ႈႁဵတ်းယၢင်ႇၵဝ် ပိူၼ်ႈယၢင်ႇၵဝ် မီးပီႈမီးၼွင်ႉ ပိူၼ်ႈတေဢိင်တီႈၵဝ် ၵမ်ႇႁူးတူဝ်လႄႈ ပိူၼ်ႈၸႂ်ၵၼ်ၼေႃႈ ၵမ်ႇႁူးတူဝ် ပေႃးၵဝ်လႆႈမွၵ်ႇမူမိူဝ်း ၵဝ်လႆႈတၢင်းၵတ်းတၢင်းယဵၼ်။ ဢေႃႈ ပေႃးၸဝ်ႈလူဝ်ႇပီႈလူဝ်ႇၼွင်ႉ ပေႃးၸဝ်ႈလူဝ်ႇ ႁူးၶဵၼ်ၶေႃသၢႆၵၢမ်းၼႆႉ ၸဝ်ႈယႂ်ႇမႆႈၸႂ် ၶႃႈတေမိူဝ်းပူၼ်ႉၸဝ်ႈ ပိူၼ်ႈဢုပ်ႇၵၼ်ၸိူင်ႉႁိုဝ် လၢတ်ႈၵၼ်ၸိူင်ႉႁိုဝ်ၼႆ ၶႃႈတေမႃးမွၵ်ႇၸဝ်ႈ ၶႃႈတေမိူဝ်းထၢင်ႇၵႃႈႁေႃ ဢမၢတ်ႈၶဝ်ႁေႃၶမ်းၵၼ် ဢုပ်ႇၵၼ်ၸိူင်ႉႁိုဝ်ၵေႃႈ ၶႃႈတေမႃးမွၵ်ႇၸဝ်ႈလႆႈ တေပဵၼ်ၵႃႈၶႃႈ ပေႃးၸဝ်ႈၵႃႈၸဝ်ႈတိုၼ်းၶိုၼ်းမႃး ၶႃႈမႃးလႄႈ ဢဝ်မုၼ်းၼူၵ်ႉၶဵဝ်ဝႃႈလႄႈ ပေႃးမႃးၶၢမ်ႇႁဵတ်း တၢင်ႇသုၵ်းတၢင်ႇၵၢင်ႇ ပိူၼ်ႈလႆႈမႃးလၢတ်ႈပၼ်ၵဝ် ၵေႃႈ ၸူးမိူဝ်း ၵူၺ်းၵေႃႈၼၼ်ႉၵေႃႈ ၸူးမိူဝ်း ၸူးမိူဝ်း ၼူၵ်ႉၶဵဝ်မႃး ဢွၼ်ၵၼ်မိူဝ်းၼေႃႈ ၼႆႉ ၶႃႈၵေႃႈ ဢွၼ်ၵၼ်ပွၵ်ႈပၢႆႈသၢႆၶိုၼ်းမႃးၼေႃႈ လၢတ်ႈလိူၼ်လၢတ်ႈလွႆလူင်းမႃး 7 ဝၼ်းၵေႃႈ လႆႈၼင်ႇမိူဝ်ႈၽုၵ်ႈဢႃႈ။ 7 ဝၼ်းၵေႃႈ လႆႈၼင်ႇမိူဝ်ႈၽုၵ်ႈ ၵေႃႈပၼ်ႇမႃးၽႅဝ်ၵႂႃႇၸိုင် ႁိမ်းၽႃႁိမ်းႁိူဝ်းၼႃႇ မီးၼွင်လူင် ယၢႆႈၶဝ်မႃးႁဵတ်းၼွင်လူင်ႁဵတ်း ဢိူၺ်း ၼွင်ႉပႂ်ႉၼႃႇၼႆ မၼ်းၸဝ်ႈၶိုၼ်းၸႃႉမႃး မၼ်းဢဝ်ထၢမ်ၼူၵ်ႉၶဵဝ်ဝႃႈ ၼူၵ်ႉၶဵဝ် ၼွင်ၼႆႉၵၢင်ၼႆႉ ၼႆႉ တီႈၶၢမ်ႈၵႂႃႇႁိူၼ်းၵဝ်လႃႇ ႁိူၼ်းၵဝ်ၼႆႉ တၢင်းတွၵ်ႇသွင်ႇ မီးၶုၼ်ၵေႃႉၵၢင်ၼမ်ႉၼႆႉ ၶၢမ်ႈၵႂႃႇလႃႇ မိူဝ်ႈဝႃး ၼူၵ်ႉၶဵဝ် ဝႃႈၸဝ်ႈၼၼ်ႉ ပေႃးတဝ်ႈဢႃႈ တူဝ်ၸဝ်ႈမဝ်မႃး ဝႅၼ်ၶၢမ်ႈပူၼ်ႉၶႃႈ ပေႃးၼွင်ၵၼ်ၼႆၵေႃႈ ၶႃႈလၢင်ႉၶႃႈၼႆ မၼ်းၸဝ်ႈၶႂၢၼ်ႉတဝ်ႈဢေႃႈလႄႈ ဝႅၼ်ၶၢမ်ႈၼွင်ၼေႃႈ တွၵ်ႇလႄႈ ၼူၵ်ႉၶဵဝ်ၵေႃႈ သင်ႇမၼ်းဝႃႈ ၵေႃႈလႆႈမိူဝ်းၵၼ်ႁေႃၼႃႈ ၸဵမ်ဝၼ်းၵေႃႈ ထုၵ်ႇမိူဝ်ႈထုၵ်ႇဝႃႈ ၵေႃႈလႆႈထုၵ်ႇလၢႆး ၵေႃႈပႆႇႁူႉၵေႃႈလႆႈမႆႈ လႄႈ မၼ်းၵေႃႈ ပတ်ႉဢဝ်ၶိုၼ်းမိူဝ်းမႆႈ ၼႆႉၵေႃႈ ထၢမ်ဝႃႈ ၸွင်ႇလႆႈမႃး ၶႂ်ႈမူၼ်ႈၼွင် ႁႃပႃးတီႈ လႆႈမႃးတီႈ လႆႈမႃးတီႈ တီႈၵေႃႈ ၵႂႃႇတၢင်းၼႃႈၵေႃႈ ၵႂႃႇၺႃးၽၢၵ်ႇႁိုဝ် တိုၵ်ႉၽၢၵ်ႇ ၵႂႃႇၺႃးၽၢၵ်ႇႁိုဝ် သုတ်းယၢတ်ႇ ၽၢတ်ႇႁိၼ် မၢၵ်ႇႁိၼ် လုၵ်ႈဢမ်ႇၸၢင်ႈမႃးငႃႈ မၢၵ်ႇၽႃႈ လုၵ်ႈဢမ်ႇၸၢင်ႈမႃးၼႅၼ်း ၵႂႃႇၺႃးတီႈဢၼ်လွႆလူင် ပေႃးပဵၼ်ၸုၵ်းပဵၼ်ၸႅၼ်းၼႆလႄႈ ပေႃးပဵၼ်ပလၢတ်ႇဝၢင်းလုၵ်ႈလဝ်ႈလူင် လႄႈၵေႃႈ ပီႈၵေႃႈ ဢမ်ႇၸၢင်ႈၵႂႃႇၶိုၼ်းမႃး ပဵၼ်မွၵ်ႇမူၵ်ႇၵေႃႈ ဢမ်ႇလႆႈၼၢင်း ၼၢင်းပီႈဝႃႈ ၸၢႆးဢိူၺ်း ႁဝ်းတၢႆၵေႃႈ သူမီးယူႇ ၸၢႆးဢိူၺ်း ပီႈဝႃႈ ႁဝ်းတၢႆၵေႃႈ သူမီး ၼၢင်းၵိၼ်ၵေႃႈ ၼၢင်းပီႈ ဢမ်ႇပဵၼ်သင် ၼၢင်းဢိူၺ်း ႁဝ်းၵေႃႈ ဝႆႉၸႂ်ဝႆႉၶွႆလႄႈ ယူႇၵိၼ်ၵိၼ်ၼႃႇ ၵွပ်ႈပိူဝ်ႈဝႃႈ တၢင်းဢၼ်ၵႂႃႇယၢပ်ႇၼႆႉ တၢင်းယူႇလႆႈတၢႆၼႆႉ တီႈႁဝ်းပဵၼ်ၸႂ်ယူႇလႆႈတၢႆၼႆႉ ၵႂႃႇယၢပ်ႇၼႆႉ ၵႂႃႇယၢပ်ႇၼႆႉ ပေႃးလႆႈယူႇလႆႈတၢႆၼႆႉ ၼင်ႈၵေႃႈႁၼ်သူ ၼွၼ်းၵေႃႈႁၼ်သူလႄႈ ပေႃးတၢႆၼႆႉ ပေႃးထၢင်ႇၶိုၼ်းၼႃႇ ပဵၼ်လုၵ်ႈသူ မၼ်းယၢပ်ႇႁင်း ဝၢႆးဢဝ် ဝၢႆးဢဝ် မွၵ်ႇမူင်း ဢဝ် မွၵ်ႇမူင်း ၼၢင်းမေးၵေႃႈယုမ်ႉ ၵႃႈလုၵ်ႈၶဵဝ် မိူဝ်ႈလႂ်ၵေႃႈတႄႉ ၶႃႈမႃး ဢမၢတ်ႈၶွင်မိူင်းၶဝ် ၶဝ်ၵေႃႈ ဢုပ်ႇၵၼ်ထႅင်ႈလႆႈဢေႃႈ။ မိူဝ်ႈၽုၵ်ႈၼႆႉလႄႈ 7 ဝၼ်းယဝ်ႉ မၼ်းႁၼ်မႃးယဝ်ႉ ၵူၼ်းၼႆႉတႄႉ မိူဝ်ႈႁိုဝ်းၼႆႉ ႁဝ်းၵႂႃႇဢဝ်မေးဝႆႉၼႆႉ ႁဝ်းၵႂႃႇဢဝ်ၵမ်းလဵဝ် ႁဝ်းၵႂႃႇၽိတ်ႈၵႂႃႇပၢင်းဢဝ်မႃးၵမ်းလဵဝ်လႃႈ။ မၼ်းမီး မၼ်းလႆႈပဵၼ် မၼ်းပဵၼ်ၼၢင်းၵုသူဝ်ႇလီ ၼၢင်းသူႇတေႃႇၵႂၢမ်း ၼၢင်းၶူဝ်းၶႂၢင် ငၢႆႈငၢႆႈ ဢူဝ်ႈ ပေႃးဝႃႈလႆႈၼူမႃး ဝႃႈလႆႈတႄႉ ၵိၼ်ပေႃးဝၢၼ် ၼွၼ်းပေႃးလပ်းတႄႉဢႃႈ။ လႆႈၵိၼ်ပေႃးယိုင်ႈ ၼၢင်းၶဵဝ်ဝႆႉၵေႃႈ ပေႃးတၼ်းၼိူဝ်ႉဝူဝ်းၼိူဝ်ႉၵႂၢႆးဢႃႈ တၢင်းဝၢၼ်ၼႆႉ ၵိၼ်ၶဝ်ႈသၢၼ်ႁူမ်ႈသုပ်းဝႆႉၵေႃႈ သမ်ႉပေႃးၸႃႉၼႆဢႃႈဝႃႈ မၼ်းလီဝႃႈလီဢႃႈ။ ပေႃးလႆႈယိၼ်းသဵင်ၼႆတႄႉ ဢၼ်ၼႆႉ ဢုပ်ႇၵၼ်ၼေႃႈ။ မိူဝ်ႈႁိုဝ်းၼႆႉ မိူဝ်းဢဝ်ဢႃႈ မိူဝ်ႈၽုၵ်ႈမႃး ၼူၵ်ႉၶဵဝ်ၼႆႉ မိူဝ်းမွၵ်ႇၵႃႈမႆႈ လီလူင်းမိူဝ်း ၸဝ်ႈဢိူၺ်း သတိလီလီၼႃႇ မိူဝ်ႈၽုၵ်ႈၼႆႉ ပိူၼ်ႈလႆႈထုၵ်ႇဢဝ်သိုဝ်ႉၵႄႈလႄႈ မႃးၽိတ်ႈပၢင်းဢဝ် လုၵ်ႈမေးၸဝ်ႈ မိူဝ်းဢုပ်ႇၵၼ်ၶမ်ႈဝႃးယဝ်ႉဢႃႈ။ ၸဵမ်ဝၼ်းမိူဝ်ႈၼႆႉၵေႃႈ ထိုင်ယဝ်ႉၶႃႈလူး ၼႆ။ လီဢႃႈ လီဢႃႈ ၼူၵ်ႉဢိူၺ်း မၼ်း ၶႅမ်ႉၶႅမ်ႉၼႃႇ ဢေႃႈ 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 ၼႆ။ ၼူၵ်ႉၵေႃႈ ၶိုၼ်းပွၵ်ႈၶိုၼ်းမႃး မႃးပိုတ်ႇၶွင်ၶဝ် ပေႃးမိူင်းလႅင်းမႃး မိူဝ်ႈၼၼ်ႉၼၼ်ႉ ၼူၵ်ႉၵေႃႈ ၶူဝ်တႄႉၵေႃႈ မႆႈသူႇႁူဝ်ႁၢၼ်ၶဝ်ယဝ်ႉၼႃႇ မႆႈ ဝႃႈ မိူဝ်ႈၼႆႉ ႁဝ်းၵႂႃႇၽိတ်ႈၵႂႃႇပၢင်း ဢဝ်ၼၢင်းမႃး ဢဝ်ႁဵတ်းၼႆလႄႈၼေႃႈ။ ဢဝ်ၼၢင်းမႃး မိူဝ်ႈဝႃးၼႆႉ 7 ဝၼ်းၵေႃႈလႆႈဢဝ် မိူဝ်ႈၼႆႉႁၼ် မိူဝ်ႈဝႃးႁၼ်မႃးဢဝ် မိူဝ်ႈၼႆႉႁဝ်းဢဝ်ဢႃႈ မိူဝ်ႈဝႃးၸင်ႇမႃး ႁူဝ်ႁၢၼ်ႁူဝ်ႁိၼ်ၶဝ် မႃးၸူးၵၼ် ႁူဝ်ႁၢၼ်ႁူဝ်ႁိၼ်ၶဝ် ႁူဝ်ၵိၼ်ႁူဝ်ယမ်ႉ ႁူဝ်ၼမ်ႉႁူဝ်ၼွင် မႃးၸူးၵၼ် ၵမ်းၼႆႉ ဝႃႈဢိူဝ်ႈ ဝႃႈဢိူဝ်ႈ သိုပ်ႇၵွင်ႈသိုပ်ႇမွင်းၶဝ် မွင်းဢွၵ်ႇဝဵင်းၵႂႃႇတႄႉၵေႃႈမႆႈ ပဵၼ်ၼႆႉ ပဵၼ်ယဝ်ႉ တဵမ်ပိုင်ႈၼႆႉ ႁဝ်းသမ်ႉဢဝ်ဝၢႆးပိုင်ႈပိူၼ်ႈ ၼႆႉ ပဵၼ်ယဝ်ႉ ႁူဝ်ပိုင်ႈဝၢႆးမႃး ပဵၼ်ႁဝ်းဢဝ်ၵႃႈ ဝၢႆးမႃးဢေႈ ၵမ်းၼႆႉ သိုပ်ႇပီႈဢႃႇၶဝ် မွင်းဢွၵ်ႇၵႂႃႇယဝ်ႉ တႄႉတႄႉ ၺၢၼ်ႇႁဝ်းယဝ်ႉ ၺၢၼ်ႇႁဝ်းယဝ်ႉ တႄႉတႄႉတႄႉ ၺၢၼ်ႇႁဝ်းယဝ်ႉလႄႈ ပိူၼ်ႈၵၼ်တႄႉ တႄႉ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  တႄႉတႄႉတႄႉ ႁဝ်းယဝ်ႉတႄႉ ၽူႈပိူၼ်ႈလႆႈပၢႆႈတႄႉ ၽူႈပိူၼ်ႈလႆႈပၢႆႈတႄႉ ပိူၼ်ႈႁႃၺၢၼ်ႇႁဝ်းယဝ်ႉလႄႈ ၽူႈပိူၼ်ႈလႆႈပၢႆႈတႄႉ ႁဝ်းလူဝ်ႇၵၢဝ်ႇႁႂ်ႈမၼ်းယႅတ်ႉယႅတ်ႉယႅတ်ႉၼႆ မႃးဢွၵ်ႇမႃးႁဵၼ်း ပေႃးဝႃႈၽႅဝ် ဢေႃႈ လူဝ်ႇမေႃၶဵဝ်ၵေႃႈမႃးလႄႈ ႁူဝ် ၶဵဝ်ၶဵဝ်လႆႈလႃႈၼႆႉ ၼႆႉၶဝ်ႈၵၢဝ်ႇလႃႈၼႆႉ ၼႆႉၶဝ်ႈၵၢဝ်ႇလႃႈ ၵေႃႈပေႃးဝႃႈ ၽၼ်းၶူဝ်ၶဝ် ၽၼ်းမႆႉၵႆႇၶူဝ်ၶဝ် ယဝ်ႉၵေႃႈ ၸဝ်ႈၽႃႉ ၽၼ်းမႆႉၶူဝ် ၵူၺ်းမွင်ၸွမ်းၼႆႉၼႃႇ လႄႈၵမ်းၼႆႉ ၽၼ်းမႆႉၶူဝ် မႆႉၵူၺ်း ၵၼ်တူၺ်းမႃး ၶွင်ၼႆႉ ၼမ်ၼမ်တၢၼ်ႇတၢၼ်ႇ လႄႈၵႂႃႇၼေႃႈ ၼေႃႈ ၵေႃႈပေႃးၼႆလႄႈ လုၺ်း ၵႂႃႇပႂ်ႉၽၵ်းပုၼ်ႉၼႆႉ ၵႂႃႇပႂ်ႉဝႃႉႁူဝ်မႆႉၼႃႇ လုၺ်း ၵႂႃႇပႂ်ႉၽၵ်းပုၼ်ႉၼႃႇ ပေႃး လွၼ်ႉၶီႈၶွႆႈၵႂႃႇ ၵူၼ်းယၢဝ်းၶဝ်ဝႆႉ ၵူႈတဵဝ်းၵူၼ်းဝႆႉၵေႃႈ ယႃႇတူဝ် လုၺ်းၵႂႃႇၽႅဝ်ၶိုင်ႈၵၢင် ပႃၵိၼ်ပႅတ်ႈ လုၺ်းၵႂႃႇၽႅဝ်ၶိုင်ႈၵၢင် ယိုတ်ႈဝၢင်းပႅတ်ႈ လုၺ်းၵႂႃႇၽႅဝ်ၶိုင်ႈၵၢင် ၸူင်ၸိူဝ်းဝႆႉ ႁဝ်းလုၺ်းၵႂႃႇၵူႈၸူင် ႁဝ်းလုၺ်းၵႂႃႇၵူႈၸူင် ၶိုင်ႈၵၢင် မီးၼမ်ႉပၼ်ႇၼမ်ႉမႃး မီးၼမ်ႉၸူင် ႁဝ်းလုၺ်းၵႂႃႇၵွၼ်ႇ ပုၼ်ႉၽၵ်းပုၼ်ႉ ႁဝ်းပဵၼ်တီႈၼႆႈ ၸဵမ်ၸႂ်ယႃႇပဵၼ် ၸဵမ်ၵေႃႈမႃး ပတ်းပုၼ်ႉပတ်းၸွင်ႇ ၵမ်းၼႆႉ ၼၢင်းမွၵ်ႇသၢမ်ၶမ်း သမ်ႉမႃးႁူဝ်ဝႃႈ ၶဝ်ၵႂႃႇမႃးၵူၺ်း တူၺ်းၼိုင်ႈ ၽူႈၼႆႉ ၵႂႃႇၸၢင်ႈၵူၺ်း တူၺ်းၼိုင်ႈၼႆဝႃႈ ၵႂႃႇတူၺ်းလႆႈတီႈ ပိူၼ်ႈမႃးတႄႉ ပိူၼ်ႈမႃးဢွၵ်ႇၸူးဝႆႉၼၼ်ႉလႄႈ ၼၢင်းမွၵ်ႇသၢမ်ၶမ်းၵေႃႈ ဢွၵ်ႇၸၢၼ်းမႃး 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 ဝၢႆႇၸၢႆးဝၢႆႇၶႃ ဝၢႆႇလုၵ်ႈဝၢႆႇဝႃႈ ၸဝ်ႈႁေႃၶမ်း ယူႇၼိူဝ်ၸၢင်ႉၶႃႈၼႃႇလႄႈ ဢွၵ်ႇၶမ်းဢၢပ်ႇၼႆႉ လဝ်ႈဢႃႈ ၸဝ်ႈဢိူၺ်း လဝ်ႈဢႃႈ ၸဝ်ႈဢိူၺ်း။ ၼႃႇလႃႇ ၼဝ်ႉတႃႇၼႃႇလႃႇ ၼႃႇလႃႇ ၸူႉၵၢင်တႃႇၼႃႇ ၼဝ်ႉတႃႇၼႃႇလႃႇ ဢလူဝ်း ဢလူဝ်း ၵူႈလွၵ်းၶဝ်ႈၵႃႈလဵဝ် တီႈဢဝ်ဝႆႉ ဢဝ်ဝႆႉ မုၼ်ၼမ်ႉပုၼ်ႉၼမ်ႉၼႃႇ ပေႃးဢဝ်ၶုၼ်ၶဝ်ယမ်ႉၸူဝ်ႈဝႆႉၼေႃႈ။ ဢလူဝ်း ဢလူဝ်း ၸဝ်ႈ ၼၢင်းၵေႃႈ ယူႇၼႂ်းၵၢင်ၸၢၼ်းၼႆႉ ပဵၼ်ၶဝ်ႁၼ်ၶဝ်ယဝ်ႉဝႃႈ ၶဝ်ၵေႃႈ ယူႇပၢၵ်ႇပုၼ်ႉ ပဵၼ်ႁၼ်ၼၢင်းယဝ်ႉဝႃႈ။ ဢလူဝ်း ဝႃႈ ႁဵတ်းၸႅင်ႈဝႃႈ မႃးၽၢၵ်ႇၼႆႉ ၸိူဝ်းၵဝ်ႇၼႆႉ ၸၢင်ႈမႃး ဝႃႈမႅၼ်ႈၼေႃႈ။ ႁိူၺ်း ၼၢင်းဢိူၺ်း ၼၢင်း ဝႃႈ မႃးဢဝ်ၽၢၵ်ႇၼႆႉ ၸွင်ႇၸၢင်ႈဢႃႈ ၸၢင်ႈၶႃႈ ၼႆၼေႃႈ။ ၼၢင်းၵေႃႈ ဝႃႈၶဝ်ၼေႃႈ ၼၢင်းႁဵတ်းၵႂၢမ်းႁွင်ႉဢဝ်ၶဝ်ဝႃႈ ႁေး ၼၢင်းဝႃႈ ဝႃႈၵႃႈၶုၼ်ၼႆႉ ၸဝ်ႈၶၢင်ႈပႃး ဢုပ်ႇမိူင်းလူင် ပေႃးဝႃႈ ပီႈၼၢင်းၶိုၼ်ႈလိုမ်း ၸွင်ႇလိုမ်း ၶၼ်တႄႉ ၼၢင်းၼွင်ႉၶႃႈ ပေႃးဝႃႈ ၶႂ်ႈလႆႈၸႅင်ႈလီ ၸႂ် ၶႂ်ႈလႆႈၸႅင်ႈလီ ၸႂ်ၸမ်ၺႃးၼႆၵေႃႈ လူၺ်ႈၼမ်မႃးဢဝ် ယႃႇပၼ်ယွင်ႈ ယႃႇပၼ်ၼွင်ႉယိင်းႁဝ်းဝႆႉတီႈၶုၼ်ဢိူၺ်း ယႃႇပၼ်ၶၼႃႇၼွင်ႉယိင်းႁဝ်းဝႆႉတီႈၶုၼ်ဢိူၺ်း ပေႃးဝႃႈပီႈႁဝ်းႁၵ်ႉလိူဝ်ၵူၼ်းၼႃႇၸႂ်ၸိူဝ်းၼႆၵေႃႈ မႃးႁပ်ႉဢဝ်ၼွင်ႉယိင်းသူ ပေႃးဝႃႈပီႈႁဝ်းၶမ်းႁဝ်းႁၵ်ႉၸိူဝ်းၼႆၵေႃႈ မႃးဢဝ် မႃးႁူႉဢဝ်ၼွင်ႉယိင်းႁဝ်း ပေႃးလႆႈယၢၼ်တီႈႁိူၼ်း ၸုမ်းမႃးၼမ်ၸွမ်း ပေႃးပီႈႁဝ်းၶမ်းႁဝ်းၶႂ်ႈၼွၼ်းၵႂၢင်ႈၼႆၵေႃႈ မႃးႁပ်ႉဢဝ် မႃးႁပ်ႉဢဝ်ၼွင်ႉယိင်းလဵဝ်ၼေႃႈ။ မိူဝ်ႈၶၢဝ်းတီႈၼႂ်းႁေႃ မိူဝ်းမုၼ်ၸွမ်းပၢတ်ႇပၢၼ်ၸႅင်ႈ မိူဝ်းၸေႃႇတီႈၸွမ်း မိူဝ်းၶႆႈတႆႈၵွႆလႅင်း ၶိုၼ်းၶမ်းဝၼ်းပၢၼ် ႁဝ်းၶိင်ၶယၼ်သေ ယွၵ်းတီႈၵွၼ်ႇ ပၢၼ်သေလႆႈၽဵတ်ႇ တီႈၼၼ်ႈၸႂ်ဢွၵ်ႇၶမ်း ၽၼ်းလိၼ်ၼႃႇ မႃးဢဝ်ၶၼႃႇၼွင်ႉသေ ၵမ်းၶုၼ်ၸဝ်ႈၼေႃႈ။ လူၺ်ႈဢၢႆႈၶဝ် လူၺ်ႈ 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 ၶဝ်လႆႈတူၵ်းႁူမ်ႈတႅၵ်ႇ ၶဝ်လႆႈတူၵ်းႁူမ်ႈတႅၵ်ႇ ယႃႇ ၼၢင်းၶဝ်မႃးၶယၼ်ၼႆႉ ၵူၼ်းထၢမ်ဝႃႈ ၶႂ်ႈမိူဝ်းယူႇၵိၼ်ဝႃႈ ပႃႇမုၵ်ႉၶႂ်ႈလႅင်းဝႃႈၼႆ ၶႂ်ႈမိူဝ်းၵဵဝ်ႇၸွမ်းပႃႇတၢင်ႇၶျၢမ်းၼႃႇဝႃႈၼႆ ႁေႃႈဝႃႈ ဢူၺ်း ၼမ်ႉသမ်ႉမေႃလႃႇ ဢူၺ်းလႃႇၼႃႇ မႃးၵေႃႈမိူဝ်းမႃးသမ်ႉမႃး ၸဝ်ႈလႄႈႁႃလူင်း ၸဝ်ႈဝိႁႃ ၸဝ်ႈလႄႈပႆဝႃႈ ပႆဝႃႈ တေယိုဝ်းၶၢမ်ႈၼမ်ႉၼွင် တီႈဢမႃး တူၼ်ႈၼမ်ႉႁူဝ်ၸႂ်ၶႃႈ ပေႃးၼွင်ႉ ယင်းၸၢင်ႈၶၢမ်ႈမိူဝ်းမႃး တူၼ်ႈၼမ်ႉႁူဝ်ၸႂ်ၶႃႈ ပေႃးၼွင်ႉၵေႃႈ ယင်းၸၢင်ႈၶၢမ်ႈ ၼမ်ႉၵေႃႈ တိုၼ်းယၢမ်ႈတီႈ တူၼ်ႈၼမ်ႉၼႂ်းဝၢၼ်ႈၵေႃႈ ယင်းၶၢမ်ႈလႆႈ ယင်းဝႃႈ ပႆဝႃႈ ၼမ်ႉၶီႇႁိုဝ်လႃႇမႃး ၼမ်ႉၼႂ်းဝၢၼ်ႈၵေႃႈ ယင်းၸၢင်ႈၶၢမ်ႈမိူဝ်း ၵေႃႈငၢႆႈ ဢလူဝ်း ဢလူဝ်း တီႈၽႂ်လႆႈႁိုဝ် ၽႂ်လႆႈပၼ်ၶိုၼ်းငိုၼ်းၶိုၼ်းၶမ်း သမ်ႉမႃး ၵေႃႈလႆႈ သိပ်းပၢၵ်ႇသီႇၼေႃႈ။ ၼၢင်းၸမ်ႁွင်ႉၶဝ်ထႅင်ႈလႄႈၼေႃႈ၊ ၼၢင်းဝၢၼ်ၶဝ်ထႅင်ႈလႄႈၼေႃႈ။ ဝႃႈတေၶုၼ်လႄႈ ၸၢႆးၸၢင်ႇၸၢႆးၸၢင်ႇလႄႈ ၼွင်ႉၸွႆႈ ယွၼ်းၵူၼ်းတင်ႈၸိူဝ်းၵႅၼ်ႇၶီႇ ၶဝ်တေၶႂ်ႈမိူဝ်းၶဝ်ႈတီႈလူင်ၸွင်ႇဢၢႆ ယၢၼ်တီႈၵူၼ်းၵိုၼ်း ၸိူဝ်းသူပဵၼ်ၸဝ်ႈ မုၼ်ႁႂ်ႈဝႃႈ သူပဵၼ်ၸဝ်ႈၵၢမ်ႇၵႃႈမုၼ်ၶိုၼ်း သူၸိုဝ်ႈမႃးယၢမ်း ၼႃႇ ပေႃးသူၸိုဝ်ႈမႃးယၢမ်းၼႃႇ ၼေႃႈ ပေႃးၼၼ် သူၼႆႉဝႃႈ ပဵၼ်ၵူၼ်းၸႂ် မီးၵႃႈမီးၶၼ် ဢႃႇၸေႇယွင်ႇ ယဝ်ႉ ဢႃႇၸေႇယွင်ႇ သၢႆတႃတဵမ်ၼႃႇ ၶမ်ႈၼွင်ႉၸေႇၵေႃႈ ယၢင်ႈသွင်ႁႅင်းၵူႈၸႃႉပၼ် ၶိုဝ်းဝႃႈ ပဵၼ်ၵူၼ်းၸႂ် မီးၵႃႈမီးၶၼ် ၸိုင်တေဢႃႇၸေႇၸုမ်း ၸိုဝ်ႈလႄႈ ၼႃႇ ၼႃႇၶုၼ်ထုၼ်ထုၼ် တေဢႃႇၸေႇ ၸိုဝ်ႈမႃး ယေႃးႁဵတ်းၼႆ ၶိုဝ်းဝႃႈ ပၢၵ်ႇဢဝ်သမ်ႇၶၼ်တီႈၼၼ်ႈ ၼၢင်း ၼၢင်း ၶူဝ်သူတွၵ်ႇပႃးမႃး ၶူဝ်သူတွၵ်ႇပႃးမႃး ၼၢင်းပေႃးဢၢင်ႈဝႃႈ ဢႃႇ တီႈပိူၼ်ႈ ၶူဝ် ၵေႃႈလႆႈၶူဝ်ယူႇၼႂ်းႁိူၼ်း ဝႃႈမႃး ပႆမႃးၼႆႉ ပႆမႃးၼႆႉ ပႆမႃး ပႆမႃးၶႃႈ မီးၶူဝ်ၶႃႈလူး ၶူဝ်ၶႃႈၼႃႇ ႁူဝ်ၸၢင်ႉၼေႃႈ ၽႂ်ႁိုင် ၶဝ်ၶႃႈတေပဵၼ်ၼၢင်းႁႂ်ႈပႂ်ႉပီႈႁဝ်းၶဝ်ၶႃႈဢေႃႈ။ ဢႃႇလႄႈ ပဵၼ်ၼႆၵေႃႈ ၸွင်ႇမိူဝ်းၸႅတ်ႈၼႃႇ ၵမ်းမႂ်ႇၵိၼ်ၼႃႇ မႃးၶူမ်ၼွင်ႁႂ်ႈဢဝ်မႃး မိူဝ်းၸႅတ်ႈမႃးၶဝ် ၵေႃႈဢဝ်မႃးၶူမ်ၶွင် ႁိူၺ်း ၼၢႆးဢႃႈ ၼၢႆးၵမ်းမႂ်ႇၵိၼ် ၼေႃႈ ၼေႃႈ တေၶႃႈၼေႃႈ တၢင်ႇၼေႃႈ ပေႃးမိူဝ်ႈၼၼ်ႉ သွင်ၽႆးလူး ႁိုဝ်ၶႃႈ ႁိုဝ်ၶႃႈ တေၼွၼ်းသွင်ၽႆးၶႃႈ ႁႃႉ ၵဝ်ၵေႃႈ တေၵေႃႉမႃးယႂ်ႇ ၵဝ်ၵေႃႈ တေဢဝ်ၵေႃႉမႃးယႂ်ႇ ၵေႃႉလိုၼ်းၼေႃႈ ဢူဝ်ႈ ႁႂ်ႈၼွၼ်းလႄႈ ၶိုၼ်းမႃးၶၢမ်ႈၵိၼ်ၵဝ် မႃးတူၺ်းလႄႈ ၵေႃႈမီးၼႃႇ ၼွၼ်းသွင်ၽႆး ၵဝ်မီးၸိူဝ်းမႅင်းမႃး မၼ်းပဵၼ် ပီႈဢွၵ်ႇၵမ်း မိူဝ်ႈတိုၵ်ႉႁပ်ႉၵၼ်ယူႇဝၼ်းၼၼ်ႉၶႃႈလႃႈ ၵမ်းၼႆႉ ၸဝ်ႈၵႃႇႁၼ် မီးႁၢင်ႈမီးႁိူၼ်းၸိူဝ်းၼႆႉလႄႈ ၸဝ်ႈမႃး သင်မႃးဝႃႈၵမ်းၸိူင်ႉၼႆၼႆႉ ပဵၼ်ယူႇဝၼ်းၶႆႈ ပီႈဢွၵ်ႇၵမ်း ၵႃႈလင်မႃးၵေႃႈ လွင်ႈႁၵ်ႉလွင်ႈပႅင်းၵၼ်မႃး လၢတ်ႈဝႃႈပဵၼ် လၢတ်ႈဝႃႈမီးတီႈၸုတ်ႈ ၶႂ်ႈဝႃႈမီးတီႈၸဵမ် ဢၼ်လႂ်ၵေႃႈဝႃႈႁွမ် ဢၼ်လႂ်ၵေႃႈဝႃႈႁွမ် ၶိုဝ်းဝႃႈႁွမ်မူၼ်းမူၼ်းဢႃႈ ပေႃးတူတ်းၼႆဝႃႈႁွမ်ၼႃႇ တဵၵ်းထႅင်ႈ တူတ်းထႅင်ႈ တီႈၼၼ်ႈမၼ်းၼႆလႃႈ။ ၵူၼ်းၵေႃႉၵေႃႈမီး ၵူၼ်းယၢင်ႇၵၼ်လႄႈ ဢမၢတ်ႈၵေႃႈ မိူင်းၶဝ် ၼေႃႈ လႄႈၶႃႈၼေႃႈ။ ဝႆႉၵႃႈၸဝ်ႈမိူင်းၵူၼ်း ဝႆႉၵႂႃႇ ၶွင်ၶဝ်ဢၼ်ၵူၼ်းမိူင်း ၶဝ်မီးၸၢင်ႉ ဢဝ်ၸၢင်ႉၵႂႃႇ ၶဝ်မီးၵႂၢႆး ဢဝ်ၵႂၢႆးၵႂႃႇ ၶဝ်မီးဝူဝ်း ဝူဝ်းၵႂႃႇ ဢဝ်လၵ်းမႆႉ ဢဝ်ၵႃႈလၵ်းမႆႉယိၼ်း ၶိုၼ်းဝၢင်း ႁႂ်ႈၵၢၼ်ဢၼ်ၼႃႇ ႁႂ်ႈၵၢၼ်သၢၼ်ဢၼ်ၼႆႉၵေႃႈ ၸဝ်ႈဝႆႉ တႅမ်ႈတီႈ ဢဝ်ၸဝ်ႈဝႆႉ ဢေႃႈ သူၶႃႈၵေႃႈ တူၺ်းၼေႃႈ သူ ၶႃႈဢိူၺ်း မိူဝ်ႈၽူႈလုၵ်ႈတဵင်ၸဝ်ႈ ၵူၼ်းၼိုင်ႈၶဝ် ယဝ်ႉႁေႃသႂ်ႇသူ ၸဝ်ႈပဵၼ်ၵူၼ်းလူင် ၵူၼ်းလူင်ၼႃႇ ဢွၼ်ၵၼ်ၵႂႃႇ ယၢၵ်ႈၸႂ်ႉမႆႉဢဝ်မႆႉ မီးၸၢင်ႉဢဝ်ၸၢင်ႉၵႂႃႇ မီးဝူဝ်းဝူဝ်းၵႂႃႇ မီးၵႂၢႆးၵႂၢႆးၵႂႃႇ ၵႃႈၼၵ်းမႆႉႁိတ်းၵႃႈတူဝ် တုမ်ႇမႆႉတုမ်ႇတွၵ်ႇ ဢဝ်သႂ်ႇမွင် တၢင်းၶႃႈမႃးႁဵတ်းႁႂ်ႈတုၵ်ႉၶတႃႇ ၵၢမ်ႇလႆႈ ၵၢမ်ႇၽွင်ႈၵၢမ်ႇပွင်ႇဢႃႈ ယူႇၼိူဝ်ၼႆႉပွင်ႇ ၸဝ်ႈႁေႃၶမ်းၵေႃႈလႆႈ ၵၢမ်ႇမႃးၵႂႃႇ မီးယူႇလူင် သမ်ႉမႃးၵႂႃႇၸႂ်ယႂ်ႇၸႂ်ၵႆ ၵူၼ်းၵေႃႈလႆႈမီးပိူၼ်ႈ ၵူၼ်းၸၢဝ်းဝၢၼ်ႈၸၢဝ်းမိူင်း သမ်ႉမႃးၵႂႃႇယၢပ်ႇတေႃႇၵူၼ်းၵေႃႉလဵဝ်ၵူၺ်း လႄႈ ၵူၼ်းၸၢဝ်းဝၢၼ်ႈၸၢဝ်းမိူင်း ၵႂႃႇယၢပ်ႇတေႃႇမေး တုၵ်ႉၶတႃႇၵူၺ်း ၸဝ်ႈႁေႃၶမ်းၵေႃႈ ၵူၼ်းလူင်လဵဝ်တူၺ်းတီႈၼႆႉမေႃႈ တီႈတီႈပိူၼ်ႈမီးၸဝ်ႈမီးၽူဝ် သမ်ႉမႃးၵႂႃႇယိမ်ဢဝ်ၼႂ်း ၵႃႈၵႂႃႇမႃးဢဝ်ၼႂ်းၶဝ်ၵေႃႈလႆႈ ၶုၼ်ႁေႃၶမ်းၵေႃႈ ပဵၼ်လီ ၵၢမ်ႇၵျႃႉ သိပ်းပီ ပဵၼ်မၼ်းၵၼ် မၼ်းၸဝ်ႈၼႆႉၵေႃႈလႆႈ လီႁဵတ်းလႄႈ လီပွင် မၼ်းၸဝ်ႈၶႂ်ႈလႆႈၵေႃႈလီ ၼိုင်ႈၼိုင်ႈ ၼိုင်ႈၼွင်ႉၵဝ်ႇၵႂၢႆးၼေႃႈ ႁဝ်းႁဵတ်း ႁဝ်းႁဵတ်းမႃးၸဝ်ႈ ထူင်ၼမ်ႉထူင်ၼွင်ၼႆႉ ႁွမ်လူၺ်ႈၵႃႈႁိုဝ်ၼႆ ငၢၼ်းဢဝ် ႁဵတ်းၵၢၼ်ႁဵတ်းငၢၼ်းဢဝ် ႁဝ်းမီးမႃးၵေႃႈ ၵႂႃႇႁဵတ်းၵႂႃႇ ၽိူဝ်ႇဝႃႈ မီးၸၢင်ႈၵေႃႈ သမ်ႉမႃးလူလၵ်း လၵ်းႁဵတ်းလၵ်း မႆႈလၵ်းသွၵ်ႈၵႂႃႇသႂ်ႇဝႃႈ ဢၼ်ၼႆႉၵေႃႈ တီႈဢဝ်ပဵၼ်ၼၢႆးမေႃႈၵေႃႈ ၶၢမ်ႈၵႂႃႇၸႃႉၵဝ် ပဵၼ်မၢႆၵႃႈၼႃႈၼႆႉ ဢၼ်ၼႆႉ ဢမၢတ်ႈၶွင်မိူင်းၶဝ် တဵၼ်းၵႂႃႇသူၺ်ႇ မၢႆၵႃႈၼႆႉ ၼႆႉ ၶဝ်ၸွႆႈၼႆႉ ဝႃႈ ၸွႆႈရၢင်းဝၼ်း ၵႂႃႇရၢင်းဝၼ်း ဢဝ်လႄႈ ၸွႆႈၵႃႈႁိုဝ်ၵေႃႈ ဢမ်ႇတဵမ်လႆႈ ၸွႆႈၵႃႈႁိုဝ်ၵေႃႈ ဢမ်ႇတဵမ်လွင်ႈလႆႈ ၶွင်လုၵ်ႈလၢၵ်ႈၵႃႈတီႈလူး ၵေႃႈသလေႃးၵႃႇ မၼ်းဢဝ်ဢီးတူၵ်းလႄႈ ၸႂ်လဵဝ်ၼႃႇ ၶိုၼ်းၶႃႈမႃး မႃးဢုပ်ႇၵၼ်ယဝ်ႉဝႃႈ ပႆႇဝႃႈၶႃႈၸဝ်ႈ မၼ်းလႆႈသႂ်ႇၵႂၢမ်းတဵမ်ၵူၼ်းမိူင်း ယၢင်ႇၵေႃႈ သၽေႃးလႆႈ ဢၼ်သၽေႃးလႆႈၼႆႉ မိူဝ်ႈၽုၵ်ႈၼႆႉ ႁဵတ်းပၢင်ၵုမ် မိူဝ်ႈၽုၵ်ႈၼႆႉ ႁဵတ်းပၢင်ၵုမ်ၵၼ် ဢၼ်ၼၼ်ႉ သၽေႃးလႆႈမီးၵႃႈႁိုဝ် ဢၼ်သၽေႃးလႆႈမီးၵႃႈႁိုဝ် ႁဝ်းႁူႉလႄႈ သရၢင်းမၼ်း ၽုၵ်ႈႁဵတ်းပၢင်ၵုမ် ႁဝ်းသေႁဵတ်း မိူဝ်ႈၽုၵ်ႈမႃးၵေႃႈ ပႆႇႁဵတ်းပၢင်ၵုမ်ဢဝ်ၼႃႇ ၼၼ်ႉၼႃႇ မႃးၸူးၼၼ်ႉ ႁဝ်းသၽေႃးလႆႈ ႁဝ်းသၽေႃးလႆႈ ဢၼ်ပဵၼ်ပႃႇထူင်ႁွမ်ထႅင်ႈ ၽႂ်သၽေႃးဢမ်ႇလႆႈၼႃႇ ပေႃးၽႂ်တၵ်ႉသဵင်မႃး ပေႃးဝႃႈ သၽေႃးလႆႈၶႃႈ ယုၵ်ႉမိုဝ်းၵေႃႈ တၵ်ႉသဵင်ၵေႃႈ တၵ်ႉသဵင်လႆႈမႃး လူဝ်ႇဢၼ်ပိူၼ်ႈတၵ်ႉသဵင် ဢၼ်ပိူၼ်ႈၵႂႃႇၸွႆႈၵေႃႈ ပိူၼ်ႈတၵ်ႉသဵင်ၵေႃႈ ပိူၼ်ႈမႃးလႆႈ မႃးတီႈၼႆႈဢေႃႈ မႃး လူဝ်ႇပဵၼ်ၸဝ်ႈပဵၼ်ၶေႃးၼႆဢေႃႈ ဢၼ်ပိူၼ်ႈသၽေႃးလႆႈ ပိူၼ်ႈၸိုဝ်ႈၵၼ် ပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈဢွၼ်ႇမႃး ၼႆႉၵေႃႈ ပႃးၶႂ်ႈႁဵတ်း ၶႂ်ႈပႆ ၶႂ်ႈၵေႃႈ ဢဝ်ၶႂ်ႈ ပဵၼ်ၼႆၼႆႉ မႃးတၢင်းလႂ်ဝႃႈ ဢၢႆႈ မၢတ်ႈၼိုင်ႈ ႁူၺ်ႈလုမ်းတႃႇလၢဝ် မႃးဝူၼ်ႉၵူႈၵူၼ်းလၢႆဝႆႉ ယဝ်ႉ ၵမ်းၼႆႉ ၼူၵ်ႉၶီႇလီ မၼ်းလူၼႃႇ တေႃႇလွင်ႈ မိူဝ်ႈၼႆႉ ၸဝ်ႈႁေႃၶမ်း ပၼ်သၢင်ႇၵူၼ်းမိူင်းၼမ်ၼႃႇၶႃႈ ၸဝ်ႈ လွင်ႈတႄႉ ၵူၼ်းမိူင်းဢၼ်ပိူၼ်ႈသၽွမ်ႉၵဵဝ်ႇၼၼ်ႉ ဢၼ်ၶႂ်ႈမႃးၸွႆႈမၼ်းၸဝ်ႈၼၼ်ႉ မႃးၸွႆႈဢဝ်ၶႃႈယဝ်ႉ။ ဢၼ်ပိူၼ်ႈပဵၼ်ၸဝ်ႈမၼ်းလႄႈ ပဵၼ်တီႈပဵၼ်ၵႅင်ႇ ပဵၼ်ႁူၺ်ႇႁူၺ်ႇၵိုင်ႇ မၼ်းၼၼ်ႉတႄႉ မၼ်းမၢတ်ႈၶႃႈၼႆဝႃႈ။ ပဵၼ် တႄႉ ၵိုင်ႇၵေႃႈ တႄႉၵႂႃႇၵႂႃႇ ၼၼ်ႉၼႄႇ။ ၸိူဝ်း ဢၼ်ပဵၼ်ၸႂ်ၸဝ်ႈႁေႃၶမ်းသူၵႂႃႇမႃး ၶႂၢၵ်ႈ ဢၼ်ပဵၼ်ၸႂ်ၸဝ်ႈႁေႃၶုၼ်ႁေႃၶမ်းသူၵႂႃႇပေႃႉ ႁူဝ် ဢၼ်ပဵၼ်ၸႂ်ၸဝ်ႈႁေႃၶမ်းသူၵႂႃႇသုတ်း တင်ႈဢဝ်ႁေႃၶမ်းတေႃႇဢမၢတ်ႈ တင်ႈဢဝ်ဢမၢတ်ႈတေႃႇၵူၼ်းမိူင်းတီႈၼၼ်ႈ ဢၼ်ပဵၼ်ၸႂ်ၸဝ်ႈႁေႃၶမ်းသူ သုတ်းသဵင်ႈ သဵင်ႈ ပတ်း သဵင်ႈ ပေႃႉသဵင်ႈသဵင်ႈ ပေႃးဝႃႈ ၶီႈၶဝ်လင်မိူဝ်ႈလႂ် ၵေႃႈပႆၵူၼ်းမၼ်းၼႃႇ မၼ်းၼႃႇ မႃးၸဵပ်းၵေႃႈၵႂႃႇ ၸဝ်ႈႁေႃၶမ်းဝႃႈ မႃးထႅင်ႈ ၵိုတ်းၽႂ်ထႅင်ႈ မႃးၼႃႇ ၵိုတ်းၽႂ်ထႅင်ႈၼႆ တီႈၸဝ်ႈႁေႃၶမ်း ပဵၼ်မုၼ်းၵိတ်ႉၵျၢင်ႇၼေႃႈ ၵမ်းၼႆႉ ၸႂ်လၢႆးယင်ၼေႃႈ ၵမ်းၼႆႉ ဝႃႈမႄႈ ႁူဝ် လုၵ်ႉၵႂႃႇလႄႈ မႃးႁူဝ် သုၵ်ႉလုၵ်ႉ ၶိုၼ်ႈတူဝ်ဝႆႉ ၶိုၼ်ႈတူဝ်ဝႆႉ ၸိူဝ်းပဵၼ်ၸႂ်ၸဝ်ႈႁေႃၶမ်းလႆႈ သုၵ်ႉမႃးလႃႈ။ ပေႃးသုၵ်ႉဝႃႈ ၸဵမ်ၽူႈဝႆႉ ဝႃႈၸဵမ်ၽူႈ ၵွၼ်ႇတႃႇဝႃႈၼႃႇ ပႃးၶဝ် ပႃးဝႃႈ ၶုၼ်ႁေႃၶမ်း ၶႂ်ႈယၢမ်ႈၼႆႉ ၶႂ်ႈယၢမ်ႈၼႆႉ ၸိုင်မႃးၸဵမ်ၵေႃႈလႆႈ ၸိုင်ၼႃႇမႃး ႁဝ်းၶႃႈၵေႃႈ ၺႃးႁႃလႆႈ ဢူၺ်း ႁဝ်းၶႃႈၵေႃႈ ၺႃးႁႃ လူဝ်ႇၺႃးမူတ်းႁဝ်းၶႃႈ သိုပ်ႇပႆႁိုင်ႁိုင် ဢဝ်မႆႉထွမ်ႇမႃး ပေႃးႁဝ်းယၢမ်ႈႁဝ်းၼႆႉ ဢူဝ်း ၸိူဝ်းၵၼ်သမ်ႉ ၽူဝ်ၵၼ်ၵေႃႈ မႆႈၸိူဝ်းဢၼ်မၼ်း ၵူၼ်းမိူင်း ဢၼ်ပဵၼ်ၸႂ်ၸဝ်ႈၶမ်း ၶမ်းလီၵေႃႈ မႆႈၵူဝ်ဢဝ် ဢၼ်ၶွင်ၵူဝ်ၸိူဝ်းဢၼ်မႃးမႃးလႄႈ ဢၼ်မၼ်း ၵူၼ်းမိူင်း ဢၼ်ၶၢတ်ႇၵေႃႈၶၢတ်ႇ ဢၼ်လီၵေႃႈလီ လႄႈ ၼႆႉ ၶဝ်ၵေႃႈ မႆႈပၢႆႈမူတ်း ဢၼ်ပဵၼ်ၸႂ်ၸဝ်ႈလွင်ႈ လွင်ႈသိုဝ်ႈသိုဝ်ႈၵေႃႈ မႆႈ ဢၼ်ပဵၼ်ၸဝ်ႈၸဝ်ႈ လွင်ႈသမ်ႉၵၼ် တူၵ်းတိၼ်တူၵ်းမိုဝ်း ၵမ်းၼႆႉ ၸဝ်ႈၶႃႈမၢတ်ႈၶႃႈ ပဵၼ်ၸဝ်ႈသူၸဝ်ႈ မႃးမၢတ်ႈႁဝ်းၶႃႈ ၶိုၼ်းၼႆႉ ၸဝ်ႈသူၸဝ်ႈၵေႃႈ ယဝ်ႉၶႃႈယဝ်ႉၼႆ။ တွင်းပၢၼ်ႇသူၵူၼ်းမိူင်းၼႆႉ ယႃႇပေမႃးႁဝ်းၽူႈပဵၼ်ၸဝ်ႈလႄႈ တႄႉၸဝ်ႈၶႃႈၵေႃႈ ဢမ်ႇတၢင်းမႃးမၼ်းၶႃႈ ၶႃႈၵေႃႈမိူဝ်းၼႃႇ ယဝ်ႉယဝ်ႉ ၵဝ်မိူဝ်းမိူဝ်း ၵဝ်မိူဝ်းမိူဝ်းမိူဝ်း ၶိုၼ်ႈၶဝ်ၵၼ်ၵေႃႈ ဝႆႉၸိူင်ႉမၼ်း ဢဝ်လူမ်ႉၵႂႃႇ လူမ်ႉၶိုၼ်ႈ ပေႃႉသၢႆႉ ပေႃႉၶႂႃ ပေႃႉၼႃႈ ပေႃႉလင် မိူင်မိူင် ၵေႃႈမႆႈ ပေႃႉ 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 လွင်ႈၸဵပ်းၼႃႇ ၵေႃႈမႆႈ တေႃႇပၢၼ်ၼႆႉ ပဵၼ်ၽႂ်မႃး မႃးႁဝ်းၸိူင်ႉၼႆဢႃႈ ပဵၼ်ဢမိင်ႉၽႂ်ၼႆႁႃႉ ပဵၼ်ၽၢၼ်ႇယၢင်ႇၼႆ ၸိူင်ႉၸဵပ်းလင်ၼႆ ၼႆ ၶုၼ်ႁေႃၶမ်းၵေႃႈ ၶီႈလင် ဢမၢတ်ႈၵေႃႈ ၶီႈလင်ၵေႃႈလႆႈ ၶုၼ်ႁေႃၶမ်းယဝ်ႉမႃး ၸဝ်ႈၽၢၼ်ႇဢိူၺ်း ၸဝ်ႈၸိူဝ်းဢိူၺ်း ၸဝ်ႈထုင်ႉသုင်းႁူဝ် သူၸဝ်ႈ ၶၼႃႇဢေးလူႇႁဝ်းၶႃႈဢိတ်းၼိုင်ႈ ၶႂ်ႈလႆႈဢၼ်ၵေႃႈ ႁဝ်းၶႃႈတေပၼ်၊ ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း ႁဝ်းၶႃႈတေပၼ်။ ၸဝ်ႈပဵၼ်ၽႂ် ၸဝ်ႈၶႂၢၼ်ႉ ၸဝ်ႈပဵၼ်ၽႂ် ၼူၵ်ႉၶဵဝ်ယူႇၼႂ်းၶေႃး ႁွင်ႉလၢတ်ႈၵၼ်ၼႆႉ ၸဝ်ႈပဵၼ် ၸဝ်ႈပဵၼ် တုၵ်ႉၵတႃႇ တုၵ်ႉၵတႃႇ ၸဝ်ႈပဵၼ် ၸဝ်ႈပဵၼ် တုၵ်ႉၵတႃႇ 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 ၸဝ်ႈပဵၼ် ၸဝ်ႈပဵၼ် တုၵ်ႉၵတႃႇ တုၵ်ႉၵတႃႇ တႃႇမၼႃႉ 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 ၸဝ်ႈပဵၼ် ၸဝ်ႈပဵၼ် ဢႃးလူဝ်း မၼ်းၵေႃႈလႆႈၶႂၢၵ်ႈလႄႈမႃး မၼ်းၵေႃႈလႆႈယၢင်ႈၵႃႈလႄႈမႃးၼႆႉ ဢႃးလူဝ်း တေႃႇပႆၼိူဝ် တေႃႇပႆၼိူဝ် ၼူၵ်ႉၶဵဝ်ၶိုၼ်ႈတီႈလူမ်းမိုဝ်း ၸဝ်ႈႁွင်ႉၶိုၼ်ႈၼႆႉၶႃႈ ၶုၼ်ႁေႃၶမ်းမႃးသီႇ မႃးတီႈမွင်ႇၵူဝ်ႇၼေႃႈ ႁႂ်ႈဢဝ် တေႃႇပႆၵူဝ်ၼႃႇၶႃႈ တေႃႇဝႃႈ ၶဝ်ဢဝ်ၶိုၼ်ႈၼႆႉ မူတ်းမူတ်းဝႆႉ ၶဝ်ၵေႃႈလႆႈၶိုၼ်ႈလႆႈယိူင်းမႃး မႃးဢုပ်ႇၵၼ်ထႅင်ႈ မၼ်းၵႂႃႇၵေႃႈလႆႈမႃးဢေႈ ၶႂၢၼ်ႉၼၼ်ႉဢေႈ ၼၼ်ႉၼႃႇ တူဝ်ၵေႃႈမႃးၼႃႇ ပေႃႉၵႂၢႆး ၸိူဝ်းၵၼ်မႃးၵေႃႈ မတ်ႉၵႂၢႆး ထူင်မႃး သုတ်းၵႂၢႆး သင်ႁဝ်းလႆႈဝႆႉၼေႃႈ ႁဝ်းလႆႈလၵ်ႉၼႃႈၵိရိယႃႇဝႆႉၼေႃႈ ၶဝ်ပဵၼ်မူတ်းၼႆႉ ၼႂ်းၵုၼ်ႇတပူႇပၢၼ်ႇ ၶဝ်ပဵၼ်တၵျႃႇၸေးၼႆႉ သင်ႁဝ်းလႆႈဝႆႉၼေႃႈ ၸႃႉ ႁဝ်းလႆႈတႅင်ႈဝႃႈ ႁဝ်းၸႅၵ်ႇၵူၼ်းၵၼ် ႁဝ်းၸႅၵ်ႇၵူၼ်းၵၼ် ႁဝ်းႁဵတ်းသိုၵ်းတိုၵ်းၵၼ် ပေႃးၼၼ်တႄႉ ႁဝ်းတွတ်ႈတူၺ်း ႁဝ်းတွတ်ႈတူၺ်းၵူၼ်း ၶဝ်ပဵၼ်ၵူၼ်းတုၵ်ႉၵတႃႇ ၶဝ်တွတ်ႈပူၵ်းၼိုင်ႈ ၶဝ်ပဵၼ်ၵူၼ်းႁဝ်း ၶဝ်တွတ်ႈပူၵ်းၼိုင်ႈ ၶဝ်တွတ်ႈပူၵ်းၵူၼ်းၵၼ် ပေႃးဝႃႈၵူၼ်းႁဝ်းပဵၼ်ပၼ်ၼႆတႄႉ တေလႆႈ မႂ်းတေလႆႈဢဝ် ၶူဝ်းၶွင်မႂ်း ဢၼ်မႂ်းတီႈႁဝ်း လႄႈ မီးမႃးပၼ်ႁဝ်း။ တႄႉဝႃႈ ႁဝ်းပဵၼ်ၼႆ ပေႃးဝႃႈမၼ်းပဵၼ်ၼႆၵေႃႈ ၸႃႉပဵၼ်ၵူၼ်းၼၼ်ႉ ပဵၼ်ၽၢႆႇမၼ်းၵေႃႈ ဢဝ်ပၼ်မၼ်းယဝ်ႉၼႃႇ။ ႁိုဝ် ၶုၼ်ႁေႃၶမ်းမၼ်း ပွတ်းႁိုဝ်လႄႈ ၵေႃႈမႆႈ ၶဝ်မႃးႁွင်ႉသေ လႄႈမႆႈႁိုဝ် လႄႈၼႂ်း 7 ဝၼ်း တေတွတ်ႈမွၵ်ႇၵူၼ်းၵၼ်။ ၽႂ်ၶႂ်ႈပဵၼ်ၵူၼ်းၽၢၼ်ၵေႃႈ တွတ်ႈ ဢဝ်ၶုၼ်ၽၢၼ်ႁဵတ်းၶုၼ်။ ၽႂ်ၶႂ်ႈပဵၼ်ပုၵ်ႉၵူၼ်း ၽႂ်ၶႂ်ႈၵူၼ်းၶုၼ်ႁေႃၶမ်းၼႆၵေႃႈ တွတ်ႈ ဢဝ်ၶုၼ်ႁေႃၶမ်းႁဵတ်းၶုၼ်။ ဢၼ်ၼႆႉတႄႉ ဢၼ်ၼႆႉတႄႉ 7 ဝၼ်း တေတွတ်ႈမွၵ်ႇ ဢၼ်ၼႆႉ ပီႈၽႂ်ၼွင်ႉမၼ်း သူၼ်းၼူၺ်းၵၼ်ဢိတ်းၼိုင်ႈ သူၼ်းၼူၺ်းၵၼ်တွတ်ႈဢိတ်းၼိုင်ႈ မၼ်း ၼူၵ်ႉၶဵဝ်ၵေႃႈ ႁႅၼ်းၵၼ်ၼႃႇၼေႃႈ။ ၸဝ်ႈဢိူၺ်း ထႅင်ႈ 7 ဝၼ်းၼႆႉ ၵူၺ်းတေတွတ်ႈမွၵ်ႇၵူၼ်းၵၼ်မႃး။ မိူဝ်ႈလဵဝ်ၼႆႉတႄႉ ၸဝ်ႈၵေႃႈ သွင်ႇလႄႈ ၽႂ်တေတဵင်ႈတဵင်ႈၵေႃႈ ၸဝ်ႈၶမ်းၵေႃႈ ႁႂ်ႈသွင်ႇမွၵ်ႇဝႃႈ။ ၵေႃႈ 7 ဝၼ်းမႃး ၶဝ်ၵေႃႈ ႁွႆႈႁုပ်ႈယုင်ႈတႄႉ မွၵ်ႇၼိုင်ႈႁွႆႈတၢင်းႁွင်ႇ ဢၼ်ၵေႃႈ ၵူၼ်းၽၢၼ်ၼႆႉ မွၵ်ႇၼိုင်ႈႁွႆႈတၢင်းၸၢၼ်းၼၼ်ႉ မၼ်းပဵၼ်မွၵ်ႇႁေႃၶမ်း။ ၵမ်းၼႆႉ ဢၼ်မႃးတွတ်ႈမွၵ်ႇႁေႃၶမ်းၼႆႉ ၵေႃႈမီးပီႈၼွင်ႉၼႆႉ သမ်ႉၶီႈမၢတ်ႈၶဝ်ဢႃႈ လႄႈၵေႃႈဝႃႈ မီးၵေႃႉၵူဝ်ၽၢၼ် ႁဵတ်းၵၢၼ်ၸိူင်ႉၼႆ တႄႉမၼ်းႁူတီႈယဝ်ႉတီႈဝႆႉ ၵႃႈလႃႈႁဝ်း တွတ်ႈၶိုၼ်းၽၢၼ် ၽၢၼ်ၽၢၼ်ၼႆႉ ၵမ်းလဵဝ်လႃႈ ႁႂ်ႈၵူၼ်းၶုၼ်ၽၢၼ်လႄႈ ဢဝ်ၼႃႇ ၵူၼ်း ၵူၼ်းမီးၼႆႉ ၵေႃႈလႃႈ ၵေႃႉၵူၼ်းမီးၼႆႉ ၸႂ်ႉၵိၼ်တၢင်းၵိၼ်မႃး ဢဝ်ၼႃႇ ထႅင်ႈ ဢမ်ႇဝႃႈ ပဵၼ်လႄႈ ၼႂ်းဝူၵ်ႉဢၢႆႈၽႃၼႆႉ သမ်ႉမၢတ်ႈၵွၵ်းမွၵ်ႇဢဝ်ၵၼ်ၼႆ ၼႂ်းဝူၵ်ႉၶုၼ်ႁေႃၶမ်း မီးၼမ်ယဝ်ႉယဝ်ႉ။ ၸဝ်ႈၶုၼ်ႁေႃၶမ်းဝႃႈ ၵူၼ်းမိူင်းၼႆႉ ဢၢႆႈၵျွင်းၶဝ် ပဵၼ်ၸႂ်ၵူၼ်းၽၢၼ် ပၼ်ၶဝ် ပၼ်ၶဝ်ဢိတ်း မိူင်းဝႆႉၶဝ်ၼႆႉ ၼၼ်ႉၼႆႉ ၶႅပ်းၶႅပ်း ပၼ်ၵႂႃႇၵၼ်ၼႃႇ ၸႂ်ႈၵူၼ်းၼၼ်ႉ တွတ်ႈမွၵ်ႇမႂ်း ၶိုၼ်းဢုပ်ႇဢဝ်ပိူင်ဢဝ်လႄႈ ဝႆႉၵႃႈမိူဝ်ႈလဵဝ်ၼႆႉတႄႉ ၶိူင်ႈၽူဝ်း ၶွၼ်ႉမီးၵူၼ်းပေႃႉလႄႈပေႃႉၵွႆး ၸိူၵ်ႈမီးၵူၼ်းမႃးလႄႈမႃးၵွႆး ထူင်မီးဢၼ်သုၵ်းလႄႈမႃးသုၵ်းၵွႆးၼၼ်ႉ လႅၵ်ႈဢဝ်ၵူၼ်းႁဝ်းၼႃႇ ဢၼ်ၼႆႉၵေႃႈပဵၼ်ၵူၼ်းမႂ်း ဢဝ်ၼၼ်ႉမႃးလႅၵ်ႈလႄႈၼႃႇ ၵေႃႈၼႆ ဢဝ်သၢမ်မဵဝ်းမႃးလႅၵ်ႈလႄႈၼႃႇ ၵေႃႈမႃးလႅၵ်ႈဝႆႉၼႆ ႁဝ်းတေပၼ်ဝၢၼ်ႈမိူင်းမႂ်း ၸႃႉၵိၼ်ၵူၼ်းၼႃႇ တူဝ်မႂ်း ႁဝ်းပၼ်မႂ်းမိူင်းမူတ်းဢႃႈ ၸႂ်ႈႁိုဝ်လႄႈၼႆ ဢၼ်ဝႃႈမႃးၸဵမ်ၸႃႉတႄႉ ဢႃႈ ပၼ်ၵေႃႈပၼ်ၼႆ ၼႆၼေႃႈ ဝၢင်းၶႂၢၼ်ႉမၼ်းၼႃႇ ၶႂၢၼ်ႉ ၼႆဝႃႈ မိူဝ်ႈၼႆႉ သူမႃးယူႇၼႂ်းႁေႃၶမ်းႁေ ၸိူဝ်းမႃးယူႇၼႂ်းႁေႃၶမ်းႁေ ထူင်မႃးယူႇၼႂ်းႁေႃၶမ်းႁေ ၵေႃႈႁွင်ႉသူမိူဝ်ႈလႂ်မႃးမိူဝ်ႈၼၼ်ႉၼႃႇ ႁွင်ႉႁႃသူမိူဝ်ႈလႂ်မႃးမိူဝ်ႈၼၼ်ႉ ၵေႃႈယႃႇၸိုဝ်ႈ မႃးပၼ်တီႈႁေႃၶမ်း ပႃးပၼ်ၵဝ်ဝႆႉ လိူဝ်ၼႆႉၵေႃႈ လူဝ်ႇဢဝ်သူၼႆႉ လႅၵ်ႈဝၢၼ်ႈလႅၵ်ႈမိူင်း လႅၵ်ႈၶႃႈလႅၵ်ႈၵူၼ်း လႅၵ်ႈၸၢင်ႉလႅၵ်ႈမႃႉပိူၼ်ႈ ၼႆႉသူၵေႃႈမႃးထွၵ်ႇၵေႃႈ မိူဝ်းလႄႈ ၵၼ်မိူဝ်းလႄႈၼႆႉ ပေႃးဢၼ်လႄႈ ၸိူဝ်းၶူင်ၽီမႃး မႃးဝႃႈမၼ်း တေၵႂႃႇသူႇတၵ်ႉၶုၼ်ႁေႃၶမ်းၵေႃႈ ၼႆလႄႈ ၼႆႉ ႁဵတ်းလႆႈၵႂႃႇ ယင်းဝႃႈ ပၼ်ႁူဝ်ၵႂႃႇ ပႆႇတတ်းပႆႇယဵၼ်မႃးၵႂႃႇၼႆႉ ၵမ်းၼႆႉ ႁဵတ်းႁေႃ ၵမ်းၼႆႉ ႁဵတ်းႁေႃ လူဝ်ႇမႆႉႁေႃ ၵမ်းၼႆႉ လူဝ်ႇမႆႉႁေႃ ၵမ်းၼႆႉ သမ်ႉၽႃႇႁႃပီႈဢၢႆႈ ဢၼ်ပဵၼ်ၸၢင်ႉၼႃႇ ၵမ်းၼႆႉ လူဝ်ႇႁဵတ်းႁေႃမႂ်ႇ သမ်ႉႁႂ်ႈ ႁႂ်ႈမႆႉ ႁႂ်ႈလႆႈ မႆႉၶႅမ်ႉၶႅမ်ႉ မႆႉလီလီ မႆႉၼၢမ်ႇသႃႇ မႆႉပိၵ်ႉ မႆႉၵေႇတွၵ်ႇ ႁႂ်ႈၶႅမ်ႉၶႅမ်ႉပႆဢေႃႈ။ ပေႃးပီႈဢၢႆႈၸၢင်ႈမႃး သိင်ႇပၢင်ႇမႆႉပီႈဢၢႆႈ မႆႉၼႆႉၵေႃႈလႆႈ ၵေႃႈၶႅမ်ႉၵေႃႈပီႈဢၢႆႈႁဝ်း ႁဵတ်းပၼ် ႁႃပၼ်ႁေႃ ႁႃပၼ်သဝ်ႁေႃ မၼ်းၶႅမ်ႉၶႅမ်ႉၵမ်းၶႃႈၼႆႉ ႁႂ်ႈၵူၼ်းပွင်ၶီႇတေႃႇၵႃႈလႆႈၼေႃႈ။ ၵူၼ်းပွင်ၶီႇႁူဝ် ပီႈဢၢႆႈၵႂႃႇၵေႃႈ ၽႅဝ်ၼႂ်းသုၼ်ႇ ပွင်မႆႈ ပေႃးပွင်မႆႈ မႃးဝႃႈၵေႃႈ ၸႃႉပဵင်းၼမ်ၼမ်ၼႃႇလူး။ ၸႃႉလူင်ၼၼ်ႉ ၸႃႉပဵင်းၼမ်ၼႃႇလႄႈ ၸႃႉသုၼ်ႇ ၸႃႉပဵင်းမူတ်းၼႃႇ။ ၼၵ်းမႆႉႁွင်ႉဝၼ်းလဵဝ် ၵုင်ႇသဵင်ႈမူတ်းၼေႃႈၼႆႉ ႁေႃပဵၼ် 37 လင်ၼႆႉ သဝ်ႁေႃၼႆႉ မႃးထၢၵ်ႇမႃးမႄး ပႆႇဢဝ်မႃးလႄႈ ၶွင်ၵူၼ်းမိူင်းမၼ်းၼမ် ဢဝ်လူး ၶုၼ်ႁေႃၶမ်းပၼ်ၼမ်ၼႃႇလႄႈ ပဵၼ်ၵူၼ်းမၼ်းၼမ်ၼႃႇ လၵ်းသၢင်ႈမႃးၵႂႃႇ မီးပုၼ်ႈမူတ်း ၸၢင်ႈလဵၵ်းၵႂႃႇ မီးပုၼ်ႈမူတ်း ၸၢင်ႈၶမ်းၵႂႃႇ မီးပုၼ်ႈမူတ်း ယၢင်ႇမႃး မီးပုၼ်ႈမူတ်း ဢၼ်ၶူပ်းၵႂႃႇ ၶုၼ်ႁေႃၶမ်း မီးဢမၢတ်ႈၶဝ်လႄႈ တင်းသထေးၼႂ်းဝဵင်း တေႃႇတေႃႇတၢၼ်ႇတၢၼ်ႇၼႆႉၼႃႇ ၶုၼ်ႁေႃၶမ်းၵေႃႈလႄႈ ၵေႃႈမႆႈမႃး လႆႈလိူၼ်ပၢႆ 7 ဝၼ်း ႁေႃပူၵ်းယဝ်ႉယူႇ ၵေႃႈမႆႈႁေႃယင်းၶႅၼ်း ႁေႃၸဝ်ႈႁေႃၶမ်းဢဝ်ၼႆႉ သီႇမၢၼ်ႇသီႇၽၼ်ႇ ငဝ်းၶဵဝ် မၼ်းၼႂ်းဝဵင်းၵဝ်ႇၼၼ်ႉလႄႈ မႆႈ ဝဵင်းမႂ်ႇ ၶႅၼ်းသေၼေႃႈ မႆႈ မိူဝ်ႈတွၵ်ႇႁေႃဝဵင်းၵဝ်ႇ ႁေႃလုၵ်ႈယၢၵ်ႈ လုၵ်ႈယၢၵ်ႈၼၼ်ႉၼႃႇ ၸဝ်ႈႁေႃၶမ်းမၼ်း ၸႂ်ႉၶႂၢၵ်ႈၼႃႇ မႆႈ ဝၢႆႇၶႃႈ ဝၢႆႇၸိူဝ်း ၵႆႇၶူင်း ၵေႃႈမႃးပဵၼ်ၶုၼ်ႁူၼ် မႃးပဵၼ်ၶုၼ်ႁေႃၶမ်းဝဵင်းမႂ်ႇလႃႈ ဝႃႈလႆႈသူ ဝႃႈလႆႈၵေႃႈမႃးပိဝ်ၵႂႃႇ ပေႃးပိဝ်ၵႂႃႇၵေႃႈ ၵေႃႈမႃးႁွႆႈၽဝ် ဢဝ်ႁေႃဝႆႉယဝ်ႉၼႆႉ ၵေႃႈမႃးမူၵ်းပဵၼ်ႁူဝ်ယဝ်ႉ မႃးဝၼ်းၵႂႃႇယိၼ်းၶၢဝ်ႇ ထုၵ်ႇလႄႈၵေႃႈထုၵ်ႇ ယိၼ်းၶၢဝ်ႇထုၵ်ႇလႄႈၵေႃႈမၼ်း ၶိုၼ်းတႃၸဝ်ႈပိူၼ်ႈယဝ်ႉၼေႃႈ ၸႂ်ႈတႃႇလူး ၸႂ်ႈၼႆ လႄႈ ၶုၼ်ႁေႃၶမ်းၼႆႉ ဢႃႈ ပေႃးပဵၼ်လႆႈၵၢၼ်တႄႉ ၵၢၼ်တႄႉ ႁဝ်းၵေႃႈၵႂႃႇ ၸၼ်ၵႂႃႇဝၢင်းၵႂႃႇၵွၼ်းၵၼ်ဝႃႈမၼ်းၼႆလႃႈ တူၵ်းၵႃႈတႃၼႆႉ မၼ်းၸဵမ်လႄႈ ၶုၼ်ႁေႃၶမ်းၵေႃႈ ဢၼ်ၼႆႉ ဢယႃႇဢၶျႃႉပၼ်မႃးမူတ်း ၸွင်ႈၶမ်းၵေႃႈ ပူတ်းပၼ် ၸွင်ႈၽိူၵ်ႇၵေႃႈ ပူတ်းပၼ်ၼႆလႃႈ ၵူႈသၢမ်ၵူႈမဵဝ်းလႄႈ ၵမ်းၼႆႉ ဢူဝ်း ဝဵင်းမၢင်ၶဝ်ၼႆႉ ၶိုဝ်းယႂ်ႇမႂ်ႇသုင်ၸႃႉ ဝဵင်းၵဝ်ႇမုၼ်သၢဝ်ဝႆႉၼေႃႈၼႆႉ ၼေႃႈ မီးၽႂ်မႃးယူႇ တၢင်းမီးၽႂ်မႃးၵိၼ် ဝဵင်းမႂ်ႇၵေႃႈ ၸႃႉသုတ်းၸၢတ်ႈၼႆႉ ၵမ်းၼႆႉ ၸဝ်ႈမင်ႇၵလႃႇ ဢၼ်ပဵၼ်ၸၢႆးၵေႃႈ မႃးမိူဝ်းဝၼ်းၼၼ်ႉၼႃႇ ၼႆၼေႃႈ ဝၼ်းၼႆႉ ၶုၼ်ႁေႃၶမ်းၼႃႇ ၵမ်းၼႆႉ ၶုၼ်မွၵ်ႇဢူးယဵင်ႇၵေႃႈ ၶိုၼ်းပေႃႇဝၼ်းၼၼ်ႉၼႃႇ ၵေႃႈလႆႈတတ်းသိမ်းၸုမ်ႇၸဵတ်းလုၵ်ႈ ဝၼ်းၼႆႉၶွင် ပေႃႇဝၼ်းၼၼ်ႉၼႃႇ ၵေႃႈလႆႈၽီၸွႆႈလူးၼေႃႈ ပႃႇရမီႇပိူၼ်ႈ ၸၢတ်ႈၵွၼ်ႇပိူၼ်ႈႁဵတ်းတႃႇၼ ၸၢတ်ႈၵွၼ်ႇပိူၼ်ႈႁဵတ်းသီႇလလူး သီႇလလႄႈ ၽႃႇဝၼႃႇ တႃႇၼတႄႉမီး တႃႇၼၼ်ႉ ၸၢင်ႈလီႁင် ၽႃႇၼု ယႃႇႁဵတ်းသီႇလမၼ်းလႄႈ ၽႃႇဝၼႃႇမၼ်းၼၼ်ႉၼႃႇ ၵေႃႈဝႃႈ ၵတ်ႉတိ သဵတ်ႈၸႃႇသီႇလၼႆႉ မၼ်းႁဵတ်းတၢင်းလီၼၼ်ႉ ယႃႇပေၸႂ်တီႈတၢင်းႁၢႆႉ ယႃႇပေၸႂ်ယၢင်ႈတၢင်းႁၢႆႉ ႁႂ်ႈလႆႈၸႂ်ၵတ်းတၢင်းလီ ႁႂ်ႈတီႈတီႈၼႆႉလႄႈ ၸင်ႇဝႃႈ ပေႃးသၽေႃးတြႃးမီးၼင်ႇၼၼ်သေ ဢၼ်ပဵၼ် ဢလွင်းႁဝ်းၵေႃႈ ၸွင်ႇႁႅၼ်းလူႇႁႅၼ်းတၢၼ်းၼၼ်ႉ မီးၶႃႈ မီးၵႃႈလႂ် ၸၢင်ႈႁၼ်ပီၼႃႇ ယဵပ်ႇၵွတ်ႇပဵၼ်လုၵ်ႈလူင်ဝႆႉ ပိူၼ်ႈၵေႃႈဢဝ်မႃး ယဵပ်ႇဢဝ်လူမ်ပဵၼ်လုၵ်ႈလူင်ဝႆႉ ပိူၼ်ႈၵေႃႈတူဝ်ႈမႃး တူဝ်ႈမႃးတီႈ ပဵၼ်ငိုၼ်းပဵၼ်ၶမ်းလၢႆလၢႆ ၵမ်းၼႆႉ ၵူၼ်းၽၢၼ်ၼႂ်းမိူင်းပႃႇရႃႇၼသီႇၼၼ်ႉ ပၼ်မီး ပၼ်မီးၼႆႉ တၢင်ႇဢဝ်ႁိူၼ်းၸဵတ်းတၼ်းၵေႃႈ 70 တၼ်းလၢႆလၢႆ ဢၼ်ၽၢၼ်ၼႆႉ ၸဵတ်းတၼ်းၼႆႉ တၢင်ႇဢဝ်ၸဵတ်းတၼ်းၵေႃႈ 70 တၼ်း ပဵၼ်တၼ်း ပဵၼ်တၼ်းၵျႃႉသုတ်းၵျႃႉတေႃႇၵမ်းၼႆႉ တေႃႇဝၼ်းႁိုဝ်မိူဝ်ႈၵေႃႈလႆႈ လွင်ႈၵေႃႈႁႂ်ႈသတ်ႉထႃႇၵႃႈၼႆႉ ၸၢင်ႈဢဝ်ပေႃးတၢႆၵေႃႈ မိူဝ်းတၢမ်ႇမိူင်းၽီ မိူဝ်ႈၵေႃႈပေႃးတၢႆၵေႃႈ ပူၼ်ႉၸၼ်ႉမိူဝ်ႈလႂ် မိူဝ်းတၢမ်ႇမိူင်းၽီၼေႃႈ။ ပႃႇလွင်ႈၽြႃးပဵၼ်ၸဝ်ႈ ၸႃႇပတႃႉ ၶုၵ်းၸႂ် ၶႂ်ႈၸႂ်ဝႃႈ ဢီႈသင်ၼေႃႈ ၶႂ်ႈႁၼ်လီလႄႈ ၵႂႃႇတၢႆပဵၼ်လုၵ်ႈမူးသိူဝ်းၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ဢွင်ႇတီႈယႃႇတူႉ ဢွင်ႇသူႇ သပႃႇ မင်ႇၵလႃႇ ထမ်ႇမတေႇသၼႃႇ တေႃႇၸဝ်ႈ ၶႆႈငဝ်ႈပေႃး ၵႅၼ်ႇထိုင်ပၢႆယဝ်ႉ တီႈဢၼ်ၵျွင်းလူင် ဝႆႉရုၼ်းမိူင်းယၢႆး ၵႃလိ တီႈသၽေႃးတြႃး ပေႃးသႂ်ႇၸိုင်ႇႁိူင်းယဝ်ႉ ၶဝ်လႄႈၵေႃႈ ပွင်ထိုင်တၼ်းၼမ် တၢင်းတၢင်းဢၼ်ဢမ်ႇသေလၢႆ လူႇၵႃႈယဝ်ႉ လွင်ႈလၢႆယၢမ်းမႃး လဵဝ်ပွႆး ၸႅင်ႈၶမ်းလႅင် မုၼ်ႁေႃး သေႃးရတ်ႉၶတ်းၼႄ ထေႇပၼ်ႇဝၼ်း ၵေႃႈတွႆႇၸွင်ႇတၢင်းၼေႃႈ ပၢႆးဢွင်ႇယၢင်ႇ ဢွင်ႇတီႈယႃႇတူႉ ဢွင်ႇသူႇသပႃႇ မင်ႇၵလႃႇ ဢွင်ႇသုၶ ၶျၢမ်းၸႃႇ ၼႆႉၵႃႈၼႆႉ သိုဝ်ႉသွင်ၽႂ်မၼ်း တင်ႈဢဝ်သေ ၸဝ်ႈမဝ်ႇၵႃး ၵူႈပယၢၼ်း သမ်ႇမၼေႇ ၸဝ်ႈဢသၢၼ်ႇ တင်းသဵင်ႈလႄႈ လႆႈယူႇဝၢင်းၵျွင်းၶၢင် မႃးမိူင်းယၢႆးၼႆႉ ၶႂ်ႈလႆႈဢွၼ်ၵၼ်ၼႃႇ မီးတၢင်းပိင်ႇၺႃႇပႃႇရမီႇ တၢင်းၽၢင်မၼ်း ပဵၼ်လိၵ်ႈဢိတ်ႇလေႃးလႆႈ ၵေႃႈလႆႈပေႃးထၢမ်ယၢပ်ႇယွၵ်ႇ မိူဝ်ႈၸိူင်ႉၼၼ် ပႆၵႃႈသတ်ႉထႃး ဢမျႃးတင်းလၢႆ ၸဝ်ႈတႃႇၼတင်းမူတ်း ယိင်းဢၸႂ် မိူင်းယၢႆးၵႃႇလီႇႁဝ်းၶဝ် ဢွၼ်ၵၼ်ပၢင်းႁူဝ်တြႃးမႃးႁေႃး ၵေႃႈသုတ်းၼႃႈတီႈပၢႆႈၽြႃး ဢွင်ႇယၢင်ႇယဝ်ႉ ဢဝ်ၼႆႉၵႂႃႇ ၽြႃး ၽြႃးၽႂ်ၸိုင်ဢဝ်ဝႃႈ ၽႂ်လႆႈၵိၼ်ယူႇ ၵိၼ်ယူႇလူၺ်ႈ ဢႃႇယု ဝၼ်ႇၼ သုၶ ၶျၢမ်းၶျႃႇ တီႈၼေႃႈ သိုဝ်ႉသွင်ၽႂ်မၼ်း ႁႅင်းၵေႃႈတေႃႇ ၶွင်ၵေႃႈၸႃႉ ၵႃႉၵေႃႈထုၵ်ႇ ၽူႈႁင်းၵေႃႈဢွၵ်ႇ မိူဝ်ႈၼင်ႇၵၢင်တွင်ႉ ၶႂ်ႈၶႂ်ႈၶႂ်ႈၵိၼ်ၵေႃႈ သိုဝ်ႉသမ်ႉမၼ်းပႃးယဝ်ႉ တွႆႇတၢၼ်ႇၶၢင်ႈၶႅင်ၶမ်းလႅင် ဢလွင်းယၢမ်းၽွင်ႈ ဢုပ်ႉသေမိူဝ်ႈႁူင်တိူင်းၵႃး ဢွၼ်ၼေႃႈ ဢုပ်ႉသေမိူဝ်ႈႁူင်တိူင်းၵႃး မိူဝ်ႈႁူင်တိူင်းၵႃး ႁေႃလႃး ၽုတ်ႉထမိူင်းၶမ်း ဢမ်ႇမီးထၢၼ် လဵပ်ႈယဝ်ႉမူၼ်ႈတင်းသဵင်ႈသေယဝ်ႉ ၸွင်ႇဝႃႈ ၼွႆႉၼွႆႉ တွႆႇတၢၼ်ႇၵၢၼ်ထႅင်ႈ တလၢဝ်းမႃးၵေႃႈ မႅၼ်ႈယၢမ်းမၢၼ်ႈဢွင်ႇယၢင်ႇ မိူဝ်ႈၼႆႉ 1354 ၵူႈတူႈ ၵိင်ႇမၼ်းတႃႇ လိူၼ်ၸဵတ်းမူၼ်းမၼ်းၼႆႉ ၶဝ်ပဵၼ်ဝၼ်းဢၼ်ပျေႃႇဝၼ်းမူၼ်ႈ ဝၼ်းဢၼ်ပွႆးထမ်ႇမတေႇသၼႃႇ တေႃႇၸဝ်ႈႁေႃၼႂ်းၶၢင်ႇၵႂၢင်ႈယွင်ႈ ဢွင်ႈၸီႇဢသုထ ၶျၢမ်းၶျႃႇ ပဵၼ်ၼင်ႇဝႃႈ သိုဝ်ႉသၢင်ႈမၼ်းၽႂ်ၼေႃႈ ႁဵတ်းသၢင်ႈပွင်သၢင်ႈ ဢၵျူဝ်းတြႃး ၸွမ်းပၼ်ပၼ်ၽီပၼ်ၵွၼ်း ၵႅၼ်ႇမႃး ၸႃႇထၼ်ႇၼၼ်ႉယဝ်ႉ ယၢမ်းလဵဝ် တွႆႇတၢၼ်ႇၶၼ်ထမ်း တြႃးၸဝ်ႈႁေႃၶျႃႉဝႆႉ ၵၼ်ဢဝ်ၸဝ်ႈဢွင်ႈၸီႇဢသုထ ၶျၢမ်းၶျႃႇ ဢဝ်ၼႆႉ ပႃႇၼထမ်ႇမတေႇသၼႃႇ တေႃႇၸဝ်ႈ တဵမ်တဵမ်ထဝ်ႈၸဝ်ႈၶႃႈ သြႃႇတၵႃႇ ပေႃးလႆႈၵႂႃႇၵိၼ်ယဵၼ်ဢေး ၽေၵႂႃႇၵႆႇၵႂၢင်ႈ သႂ်ႇၵိၼ်ၵႃႇလၢင်း တူၺ်းတြႃးၸဝ်ႈၵိုၼ်းလိုဝ်းၵုင်ႇဝၢင်း ဢဝ်ၼႂ်းမိူဝ်းၼႃႈ ၽြႃးၵေႃႈ ၶႅၼ်းတေႃႈ ပေႃးမႅၼ်ႈႁူဝ်ငၢင်း ႁဝ်းလႆႈၶဝ်ႈသူႇ လမ်ႇပူႇလႃႇၼိပ်ႉပၢၼ်ႇ ၽြႃးတီႈတဵင်ႈၶေႇမႃး မိူဝ်ႈၼင်ႇၵပ်းႁေႃၼႃႈၵၢင်ႈ သူးတွင်းလၢင်းလူၺ်ႈတႃႉ လူၺ်ႈၼေႃႈ။